ဝႃႈပၼ်ၸုပ်ႇယူႇဝႃႈ ၵႂၢမ်းၼႆႉဝႃႈပၼ်ဢုပ်ႇဝႃႈ ၶၢမ်ႈဝႃႈပၼ်ၵၢႆႇဝႃႈ။ ဢလူဝ်း ၼၼ်ႉၼႆႉ ထမ်ႇမဢမ်ႇပၼ်ပဵၼ်ၼႆ ၸဝ်ႈတေႁိုဝ်ၶႃႈ တေဢဝ်တၢႆၶႃႈ။ ဢေႃႈ လွင်ႈတၢင်းဢဝ်တၢႆၼၼ်ႉႁႃႉ မိုဝ်းၵေႃႈၵမ်ႇတႅပ်း ၵႂႃႇပၼ်ဢၶႂၢင်ႉယိပ်းယူႇ၊ ၶႃၵေႃႈၵမ်ႇတႅပ်း ၵႂႃႇပၼ်ဢၶႂၢင်ႉၵၢႆႇယူႇ၊ သူပ်းၵေႃႈၵမ်ႇထိူဝ် ၵႂႃႇပၼ်ဢၶႂၢင်ႉလၢတ်ႈတေႃႇယူႇ။ ၼႆၸိုင် ဢၼ်ၵမ်ႇပၼ်ဢၶႂၢင်ႉမဵဝ်းၼၼ်ႉၼႆႉၵေႃႈ တႅပ်းၵႅၼ်ႇမၼ်းဢေႃႈ။ ဢလူဝ်း ဝႆႉ ႁႃး တၢႆ ၼမ်တၢႆၵမ်းလဵဝ်လူင် ၼႂ်းၶွင်ၶၼ်ၸႂ်လူင်။ သမ်ႉထၢမ်တႅပ်းၵႅၼ်ႇမၼ်းၵွႆးၼႆ တင်းမူတ်းတင်းသဵင်ႈ ပၼ်ဢၶႂၢင်ႉၼႆ။ ႁႃး ၸၢႆးႁိူဝ်ႈၶိုၼ်းမိူဝ်းၵေႃႈ မႂ်းၸင်ႇဝႃႈ ၶုၼ်ႁေႃၶမ်းဝႃႈ မႃးၶႃႈလႃႇ ပီႈမိူင်းယၢၼ်ၼေႃႈ၊ ၶုၼ်ႁေႃၶမ်းဝႃႈလႃႇ ပီႈမိူင်းယၢၼ်ၼေႃႈ၊ တေပၼ်ၼွင်ႉယိင်းၽၢၼ်ဢဝ်ၼႆ တေပၼ်ၼွင်ႉယိင်းလႆႈတူၵ်းၽၢၼ်ဢဝ်ႁႃႉ။ ႁဝ်းၶႃႈသမ်ႉ ပေႃးလႆႈၶၢမ်ႇသုမ်ပၢၼ်သၢဝ်ဢဝ်လႆႈတႄႉ မိူဝ်ႈလဵဝ်ၼႆႉတႄႉ ဢူဝ်ႈ ႁၵ်ႉၵၼ်ၸၼ်ၼႃႇယဝ်ႉ။ ပီႈဢိူၺ်း ပီႈ တၢင်းႁၢႆႉၵူၼ်းမိူင်းၵႆၼႆႉၵေႃႈ ၼႆၵွႆးဢိူဝ်ႈၼေႃႈ။ တၢင်းမေႃသူၸဝ်ႈလႆႈမေႃၸိူင်ႉၼႆၵွႆးႁႃႉ၊ မေႃထႅင်ႈႁႂ်ႈလွင်ႈႁႂ်ႈလၢႆးႁႃႉ၊ ၵၢၼ်ၵူၼ်းၸၢႆးမေႃၸိူင်ႉႁိုဝ်ႁႃႉ၊ ဢၼ်ပိူင်ႈႁႂ်ႈၼႆႉ မေႃထႅင်ႈႁႃႉ။ ၶုၼ်ႁေႃၶမ်းထၢမ်ထႅပ်းၵႅၼ်ႇဢိူဝ်ႈ။ သင်ၶုၼ်ႁေႃၶမ်းထၢမ်ထႅပ်းၵႅၼ်ႇတႄႉ ဢူဝ်း ၶမ်သင်ဢႄႈ ၶမ်သင်ဢႄႈ။ ဝၢတ်ႈ ဝၢတ်ႈၵေႃႈမႆႈ သွင်ၶိုၼ်း ပိူၼ်ႈထမ်လၢႆမႃးၼိုင်ႈၵေႃႉ၊ သွင်ၶိုၼ်း ပိူၼ်ႈထမ်လၢႆမႃးၼိုင်ႈၵေႃႉ။ ဢႃးလူဝ်း ပေႃးသၢမ်ၶိုၼ်းၼႆႉ ပေႃးႁူၵ်းၶိုၼ်းမႃးလႄႈ မႃးလၢႆမႃးသၢမ်ၵေႃႉ တႃႇၶိုၼ်းၸဵတ်းၶိုၼ်းထူၼ်ႈၼၼ်ႉဝႆႉ ၵေႃႉၼိုင်ႈ ႁၢင်ႈဢဝ်ႁၢင်ႈလီၼႃႇ ၼႆႉၶႅၼ်းထူၼ်ႈဢႃႈ ၵမ်းၼႆႉ ၼိုင်ႈၵေႃႉဢူၼ်ႈ ၼၢင်းၵေႃႈၶျေႃး သဵင်မွင်းၵေႃႈလီ ပၼ်သဵင်ပီႇသဵင်ပႄႉ ၼႆႉၵေႃႈမႃးလၢတ်ႈတေႃႇၼႄႇ ဢမ်ႇၸၢင်ႈဝႃႈယဝ်ႉ။ သဵင်ၶဝ်ၵေႃႈဝႃႈ ပီႈမိူင်းယၢၼ်ၼႃႇႁိုဝ် တေလႆႈတူၵ်းၽၢၼ်ၸွမ်းၸၢႆးယဝ်ႉ။ ဢၼ်ယၢႆးတႄႉ ယၢႆးဢမ်ႇပဵၼ်သင်ၼေႃႈ၊ ဢၼ်ႁဝ်းၶႃႈယိၼ်းၵၢင်ၼႆႉ ဢၼ်ၼၼ်ႉၵွႆး ဢၼ်ၼၼ်ႉၵွႆး။ ႁဵတ်းႁိုဝ်ၶႃႈ ဝႃႈတီႈသႅင်လီမီးႁွႆး ပီႈႁဝ်းဢမ်ႇပၼ်ၸွႆးသၵ်းၽဝ်ႇၼေႃႈ။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ႁိုဝ်ၶႃႈ တေပၼ်သုမ်းၵၢမ်ႇၸၢတ်ႈႁႃႉ၊ တေပၼ်ၶူမ်းသုမ်းၵၢမ်ႇၸၢတ်ႈႁႃႉ။ ၼွင်ႉယိင်းလၢတ်ႈၼႆႉ ဢမ်ႇဢဝ်ႁူ ဢမ်ႇၶဝ်ႈႁူပီႈလၢႆၽဝ်ႇ။ ႁဝ်းၶႃႈၼၢင်းၼွင်ႉၸႂ်ၼႆႉ ယိၼ်းလဵၵ်ႉမီးၵႃႈၵႃႈ ဢူဝ်းယဝ်ႉ။ မိူဝ်ႈလဵဝ်လႆႈၼွၼ်းၼွၵ်ႈ မိူဝ်ႈလဵဝ်လႆႈၼွၼ်းၼွၵ်ႈ ၸင်ႇလႆႈၼွၼ်းၼႂ်း ပီႈဢိူၺ်း ယိင်းၼွၼ်းၼွၵ်ႈၵေႃႈ ၼွၼ်းၼႂ်းၶႃႈလႃႇ ပီႈဢိူၺ်း။ သုတီႈ ပေႃးၼွၼ်းဢိူမ်ႈၵၼ်ဝႃႈ ၼွၼ်းၼွၵ်ႈၼွၼ်းၼႂ်းလႃႇ ၼွင်ႉဢိူၺ်း ၸႂ်ႈယူႇတီႈ။ ၼွၼ်းၼႂ်းႁိူၼ်း ၼွၼ်းၼႂ်းယေး ပဵၼ်ယူႇၶႃႈၼေႃႈ၊ ၼွၼ်းၼႂ်းလုၵ်ႈ ၼွၼ်းၼႂ်းမေး ပဵၼ်ယူႇၶႃႈ။ ပီႈဢိူၺ်း ပီႈ ဢလူဝ်းၼၼ်ႉၼႆႉ မၼ်းႁဵတ်းလႆႈ မၼ်းႁဵတ်းလႆႈ။ ဢၢႆႈ မၼ်းယိူၼ်ႉယၢပ်ႇဢႃႈ ယိူၼ်ႉယၢပ်ႇဢႃႈ။ တၢင်းၶိုၼ်း ၸႂ်တၢႆမီးလူးမႃး။ ႁိူဝ်ႈၼႆႉတႅၵ်ႇ 110 ပွၵ်ႈဝႃႈ ထၢမ်မႃး။ ႁိူဝ်ႈတႅၵ်ႇ ၵမ်းၵမ်းလုၵ်ႉၸဵတ်းႁိူဝ်ႈၼွၼ်း ၵမ်းၵမ်းလုၵ်ႉၸဵတ်းႁိူဝ်ႈၼွၼ်း။ မိူင်းၵေႃႈႁႃလႅင်းမႃးယဝ်ႉလူး။ ႁိူဝ်ႈတႅၵ်ႇ 110 ပွၵ်ႈဝႃႈ။ ၸဝ်ႈၼွၼ်းဢိတ်းၼႆႉ ႁိူဝ်ႈၸီႉတၢႆပွၵ်ႈလူး။ မႄႈယိင်းၵေႃႈ မေႃၵဝ်းလဝ်ႈ လဝ်ႈၼႃႇၵေႃႈ ပတ်ႉပတ်ႉပႆ 7 ဝၼ်းမႃးယဝ်ႉ။ ဢလွင်းၵေႃႈ တူၺ်းၽႂ်ၵေႃႈ ဢမ်ႇတုမ်ႉတိူဝ်ႉတႄႉၵမ်းၼႆႉ။ ဢၼ်ၼႆႉ ဢၼ်ၼႃႈတႄႉ ဢမ်ႇပဵၼ်တႄႉၵမ်းၼႆႉ။ သြႃႇတႃပွင်ႇၶဝ်ၵေႃႈ တူၺ်းၵမ်းၼႆႉ။ ၶဝ်ၶိုၼ်းႁဵတ်းပၢင်ၵုမ်မၼ်းထႅင်ႈၵမ်းၼႆႉ ၽၢႆႇဢဝ်တင်းသဵင်ႁိုဝ်။ သြႃႇတႃပွင်ႇ ႁႂ်ႈႁၼ်ၼႃႇ။ ၶဝ်ဢမ်ႇႁဵတ်းၶႃႈ ၶဝ်ဢမ်ႇႁဵတ်းၶႃႈ။ သမ်ႉပေႃးၽုၼ်လုၵ်ႉၽုၼ်ၼွၼ်းဢဝ်ၶႃႈၸဝ်ႈ ပေႃးၼၼ်ပဵၼ်ၵူၼ်း ပေႃးၼၼ်ၵူၼ်းပဵၼ်ၸွင်ႈၶႅၼ်းၶႃႈယဝ်ႉ။ ဢူၺ်း ၶဝ်ၼႆႉ ၶဝ်သတိယႂ်ႇလႄႈ ၶဝ်ပဵၵ်ႉၶုၼ် ၵူဝ်ၶုၼ်ၶဝ်ၶႃႈ ၶဝ်ၵူဝ်ၶုၼ်ၶဝ်ၼႃႇၶႃႈၸဝ်ႈ။ ဢႃး လူဝ်ႇ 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 ဝႆႉ ၶႃႈဢမ်ႇပၼ်ၼွၼ်း ၶႃႈဢမ်ႇႁဵတ်းၼႆၵေႃႈ မိူဝ်ႈလဵဝ်ၼႆႉ ၸိူဝ်းႁဝ်းၼႆႉ ယွၼ်းဢၶႂၢင်ႉႁႂ်ႈလႆႈဢဝ် မႄႈယိင်းၶဝ်ၼႆႉၵႂႃႇ ဝႃႈၼႆၵေႃႈမႄႈ။ မိူဝ်ႈၽုၵ်ႈမႃးၵေႃႈ ၶဝ်ၶိုၼ်ႈမႃးထႅင်ႈယဝ်ႉ၊ ၶဝ်ၶိုၼ်ႈမႃးတီႈႁေႃၵေႃႈ ၶဝ်မႃးၸူးၼႆႉ။ ဢေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတႃႉ မီးၸႂ်ၼပ်ႉယမ်သူၸဝ်ႈၵူၼ်းမိူင်းယႂ်ႇ ၵူၼ်းမိူင်းၵႆႁေလႄႈ ၼပ်ႉယမ်သူၸဝ်ႈၵူၼ်းမိူင်းယၢၼ်ႁေလႄႈ ႁိုဝ်လႆႈပၼ်ၽၢၼ်မႄႈယိင်းမိူင်းႁဝ်းၶႃႈ။ သွၼ်ႉတေႃႇၼႃႈၵၢၼ်ႁဝ်းၶႃႈတႃႉ ပၼ်ႁူဝ်တေႃႇတိၼ် ပၼ်တိၼ်တေႃႇႁူဝ် ပၼ်မိူၼ်ၼင်ႇၽူဝ် ပၼ်ၼိုင်ႈမၢၼ်ႇၼင်ႇမေး။ ၵၢၼ်ၼႆႉပဵၼ် ႁၵ်ႉၸဵမ်ႁၵ်ႉၸွတ်ႇ ႁၵ်ႉၵွတ်ႇၵေႃႈႁၵ်ႉသွတ်ႇ ႁိုဝ်လီၶႃႈ။ မိူဝ်ႈလဵဝ်ၼႆႉ ၼပ်ႉသၢင်ႈၵိၼ်ႁဝ်းၶႃႈလူင်ၼႆႉ သူၸဝ်ႈၼွၼ်းလုၵ်ႈယိင်းႁဝ်းၶႃႈ။ မိူဝ်ႈလဵဝ်ၼႆႉႁဝ်းၶႃႈၼႆႉ ၸႂ်လဵၵ်ႉၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁႂ်ႈပေႃးပေႉၵၼ် ပၼ်ႁဝ်းၶႃႈလႄႈ မႄႈယိင်းသူၸဝ်ႈ 500 ၼႆႉ ႁဝ်းၶႃႈလႄႈ ၵူၼ်းၸၢႆးႁဝ်းၶႃႈသႂ်ႇ ႁႂ်ႈပေႃးလႆႈႁၵ်ႉၵၼ်ပႅင်းၵၼ်ၼႆႉ ပၼ်ႁဝ်းၶႃႈလႄႈ ၵူၼ်း 500 ၼႆႉ ႁဝ်းၶႃႈတေဢဝ်ၼွၼ်းလူၺ်ႈ ပီႈၼိုင်ႈၶႃႈ ၸဝ်ႈမိူင်းၵႆႁဝ်း ယဝ်ႉ ၵူၼ်း 500 ၶမ်တၢၼ်ႇမႃး ဢၼ်ႁဝ်းတေၶႂ်ႈၼွၼ်းလူၺ်ႈသုတ်းၼေႃႈ။ မၼ်းၸဝ်ႈတေႃႇသူပ်းယမ်ႁဝ်း ပၼ်ၼွၼ်းယူႇ။ ႁဝ်းၶႃႈတႄႉဝႃႈ တႃႇသၼ်ႇတႃႇၵဵဝ်ႇဝႃႈၵဵဝ်ႇ။ ၶုၼ်ႁေႃၶမ်းႁဝ်းၼႆႉ ၶွင်သမ်ႉဝႃႈ တႅပ်းတႅၼ်းၼႃႇ မၼ်းၼႆၶႃႈလူး။ ယဝ်ႉၶႃႈ ၸဝ်ႈတေႃႇသူပ်းယမ်ၶႃႈ ၸဝ်ႈတေႃႇၽူႈႁဝ်းၶႃႈ သူၸဝ်ႈမႃးၽႅဝ်မိူင်းႁဝ်းၼႆႉ တႄႉသမ်ႉပေႃးဢမ်ႇၼပ်ႉယမ်ႁဝ်းၶႃႈဢေႃႈၶႃႈ။ ဢေႃႈ ဢၢႆႈၶဝ်ဢိူၺ်း ဢၢႆႈၶဝ် ဢၼ်ၵဝ်ဢမ်ႇပၼ်သူၼွၼ်းလူၺ်ႈ ဢၼ်ဝႃႈၼၼ်ႉတႄႉ ဢမ်ႇၸႂ်ႈ ပၼ်ၼွၼ်းလူၺ်ႈယူႇ ၵူၺ်းၵႃႈ ၵဝ်ဢမ်ႇပၼ်ႁဵတ်းသင်ၵူၺ်း။ ၵူၺ်းၵႃႈ ၵဝ်တေလၢတ်ႈၼႄသူၵႂႃႇ ၵဝ်လၢတ်ႈၼႄသူၵႂႃႇ။ ႁဝ်းၼႆႉပဵၼ်ၵူၼ်းၸႂ်ဢႃႇ ၸႃႇတိထႃႇၼ မိူင်းၽွင်းမႃးဝႃႈၸီႇ ဢၢႆႈၶဝ် ႁဝ်းတေၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇ ပေႃးသူၸႂ်ယႂ်ႇၵႃႈၼႆႉ တေဝၢၼ်ႈႁဝ်းၵေႃႈဢမ်ႇပဵၼ်ယဝ်ႉ မိူင်းႁဝ်းၵေႃႈဢမ်ႇပဵၼ်ယဝ်ႉ။ သူၸိုင် ႁၼ်ဢဝ်ၵႅပ်ႉယူႇ ၸူၺ်ႈၺႅပ်ႉၽႅပ်ႉတႃၵွႆး၊ ပိူၼ်ႈတေၵိၼ်ၼိူဝ်ႉၵိၼ်လိူတ်ႈႁဝ်း ပိူၼ်ႈတေၵိၼ်ၸိူဝ်ႉၵိၼ်ၶိူဝ်းႁဝ်း ပိူၼ်ႈတေၵိၼ်ၸႃႇတိမေႇလႁဝ်း ပိူၼ်ႈတေႁပ်ႉဢဝ်ၶေႃႈမၢႆ မတ်ႉၶေႃႈၵႂၢမ်းႁဝ်း မိူင်းၼႆႉၵေႃႈ ပိူဝ်ႈပဵၼ်ၸိူင်ႉၼႆယဝ်ႉ။ မၼ်းပဵၼ်မိူင်းပျေႃႇလၢႆး ၽၢႆးပျေႃႇပဵၼ်ၵူၼ်း သုမ်ႇႁူႉႁႃႉ သုမ်ႇႁူႉႁႃႉ။ သူၵႂႃႇယုမ်ႇပိူၼ်ႈ တၢင်းလၵ်းတၢင်းလႅမ်ပိူၼ်ႈ၊ သူၵႂႃႇယုမ်ႇပိူၼ်ႈ တၢင်းလႅတ်းတၢင်းသႅဝ်းပိူၼ်ႈ။ ၼႆၸိုင် ပေႃးမၼ်းလႆႈၵူဝ်ထီႉလၵ်ႉ ၸၢပ်ႈၸၢပ်ႈၵၼ်မႃး ပေႃးၼႆၸိုင် မိူၼ်တင်းၽူၼ် တူၵ်းမႃးၼိူဝ်လွႆ ပေႃးၵွႆၵႆႁူၺ်ႈ ၵူၼ်းၼၼ်ႉၼႆႉ ပေႃးယူႇလူၺ်ႈၵၼ်မႃး တၢင်းၽႆးတၢင်းၵူၼ်းၼႆႉ တေပဵၼ်ၸႃႇတိၸပ်းၵၼ်မႃး ပေႃးၸႃႇတိၸပ်းၵၼ်မႃးယဝ်ႉ ပေႃးၼႆၸိုင် မိူဝ်းၼႃႈမႃး ပိူၼ်ႈတေၵိၼ်ၸိူဝ်ႉၵိၼ်ၶိူဝ်း မိူဝ်းၼႃႈမႃး ပိူၼ်ႈတေၵိၼ်ႁူဝ်ၵိၼ်တိၼ်ႁဝ်း ပိူၼ်ႈၼင်ႇႁိုဝ် ပိူၼ်ႈတေဢမ်ႇလႆႈၵိၼ်ႁဝ်းၼၼ်ႉ ၸွင်ႇဝႃႈဢမ်ႇပၼ်ၸိူဝ်ႉၵၼ် ဢမ်ႇပၼ်ၸိူဝ်ႉၵၼ် ၽူၼ်ဢမ်ႇပၼ်တူၵ်း ယိူဝ်ႈဢမ်ႇပၼ်ဢွၵ်ႇ သူၵေႃႈထၢင်ႇၵဝ်ငိူဝ်ႈႁိုဝ်ၵမ်ႇငိူဝ်ႈ။ မိူဝ်ႈလဵဝ်ၼႆႉ ၶဝ်ယွၼ်းၼွၼ်းလူၺ်ႈ လုၵ်ႈယိင်းၼၢင်းသၢဝ်ႁဝ်း ၼွၼ်းလူၺ်ႈၶႃႈႁဝ်းၵူၼ်းႁဝ်း ၼွၼ်းၼၼ်ႉလႄႈ ၼွၼ်းၶႃႈ ဢမ်ႇပဵၼ်ၶႃႈ ၼွၼ်းၼႃႇ။ ၸဝ်ႈလႂ်ၵေႃႉလႂ် ၶုၼ်လႂ် ၸဝ်ႈလႂ် ၶႂ်ႈၼွၼ်းၼွၼ်းၼႃႇ ဢမ်ႇပဵၼ်ၶႃႈ မႃးၼွၼ်းပၢၵ်ႇၼႃႈၶႃႈတႄႉၵေႃႈလႆႈ။ ပေႃးဝႃႈသွတ်ႇသေမႄႈမၼ်း တၢႆမူတ်းယဝ်ႉ တၢႆတင်းၸိူဝ်ႉတင်းၶိူဝ်း သူၸဝ်ႈႁႅၵ်ႈလႆႈသိုဝ်ႈသိုဝ်ႈ ၽႂ်တေပဵၼ်လႆႈ ၼွၼ်းၼႃႇ။ ၶႃႈသူၸဝ်ႈလႆႈႁွင်ႉမႃးၼႃႇ။ ၶႂ်ႈၼွၼ်းၼွၼ်းပဵၼ်ၶႃႈ ဢၶႃႈဢိူဝ်ႈ လိူၵ်ႈတူၺ်းႁဝ်း ၽႂ်တေပဵၼ်လႆႈ ၽႂ်ၵေႃႈပဵၼ်လႆႈ ၽႂ်ၵေႃႈပဵၼ်လႆႈ ၽႂ်ၵေႃႈပဵၼ်လႆႈ။ ၼိူဝ်ႉၵူၼ်း ၼိူဝ်ႉၵူၼ်း ဝႃႈမေႃလူး ဝႆႉပေႃးတုမ်ႉတိူဝ်ႉၼိူဝ်ႉ ၼိူဝ်ႉၼႆႉ ၸႂ်လီလီ ဝႃႈၵႂႃႇမိူင်းၵူၼ်း ဝႃႈၵေႃႈဝႃႈ ဢမ်ႇပၼ်ၼွၼ်းလူၺ်ႈ ဢမ်ႇပၼ်ႁဵတ်းၼႆၼႆႉၼႃႇ ၼႆႉ ဢလူဝ်း ဢမ်ႇပဵၼ်လႆႈၶႃႈၸဝ်ႈ။ ၽၢႆႇတၢင်းမိူဝ်း မၼ်းလိူၵ်ႈၵေႃႉၵေႃႈ ဢမ်ႇလႆႈ လိူၵ်ႈဢမ်ႇလႆႈ ဢမ်ႇၸႂ်ႈလိူၵ်ႈဢႃႈမႄႈ ဢမ်ႇၸႂ်ႈဢဝ်ဢိတ်းဢႃႈ။ ပဵၼ်ႁိုဝ် ၽႂ်တေၼွၼ်းလူၺ်ႈ ဢေႃႈ မီးၽႂ်ၶႃႈ မီးၽႂ်လဵဝ် ႁဝ်းၶႃႈၼွၼ်းလူၺ်ႈသူၸဝ်ႈတႄႉ ႁဝ်းၶႃႈဢမ်ႇထိုင်တီႈထိုင်လႅၼ်ၶႃႈ။ ႁဝ်းၶႃႈတႅပ်းၵႅၼ်ႇပႅတ်ႈယူႇ ၼႆ။ သူၸဝ်ႈၵေႃႈပဵၼ်ၼႆလႄႈ ႁဝ်းၶႃႈတႅပ်းပႅတ်ႈယူႇ။ တူဝ်ဝႃႈသင်ဢိတ်းႁႃႉ ပေႃးၼွၼ်းလႆႈ ပေႃးဢမ်ႇယိုၼ်ႈလႆႈ ႁဝ်းၶႃႈတႅပ်း ၽႂ်တေယိုၼ်ႈလႆႈ ၽႂ်တေယိုၼ်ႈလႆႈ ပေႃးယိုၼ်ႈလႆႈၼွၼ်းၼႃႇ ပေႃးဢမ်ႇတၼ်းယိုၼ်ႈလႆႈၼွၼ်း ႁဝ်းၶႃႈတႅပ်းပႃးၸိုဝ်ႈပႃးၶိူဝ်း ပေႃးပႃးမႄႈ ပဵၼ်ၽႂ်ယဝ်ႉ မႃးၸႂ်လၢင်းမႃးၼႃႇ။ ဢလူဝ်း ဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈ သုမ်းၺၢၼ်ႇသူၸဝ်ႈယဝ်ႉ သုမ်းၺၢၼ်ႇသူၸဝ်ႈယဝ်ႉ။ သူၸဝ်ႈမိူင်းၵူၼ်းမိူင်းၵႆၼႆႉ လၵ်းလႅမ်သႅမ်တွၼ်းတႄႉတႄႉၶႃႈယဝ်ႉ။ ၵျႃႉၶႃႈယဝ်ႉ ၵျႃႉၶႃႈယဝ်ႉ ၸဝ်ႈၵၢမ်ႇၵႃႈ သူပ်းၵႅၼ်ႇၵူၺ်းဢႃႈ ပိၺ်ႇၺႃႇၸဝ်ႈမီးသင်ၸမ်ႉၼေႃႈ ပျေႃႇပၼ်ၵူၼ်းမိူင်းၵႅၼ်ႇတၢင်းၼမ်လႄႈ ပိူၼ်ႈပေႃးယုမ်ႇၸဝ်ႈသဵင်ႈသဵင်ႈ။ မီး 500 ၵူၼ်းၸၢႆး 500 ပိူၼ်ႈပေႃးဢမ်ႇတၵ်ႉသဵင်ၼႆ ၵႃႈပဵၼ်ၵူၼ်းယိင်းၵူၼ်းၸၢႆး ဢၢၼ်ႇတဵမ်ႁဵင်လႄႈ ပိူၼ်ႈပေႃးဢမ်ႇလိုဝ်ႈၶေႃႈၵႂၢမ်းၸဝ်ႈ ႁဝ်းၶႃႈၵေႃႈ ဢၢမ်းၵၢမ်ႇၸဝ်ႈၽူင်းၸဝ်ႈဝႆႉဢေႃႈ။ ၸဝ်ႈႁဝ်းၼႆႉ ႁဝ်းၶႃႈတၢမ်ႇၸိူဝ်ႉၸိူဝ်ႉၶိူဝ်း ႁဝ်းၶႃႈတႄႉၺၢၼ်ႇ ႁဝ်းၶႃႈဢမ်ႇဢၢင်ႈပၼ်မိူဝ်း ႁႂ်ႈပေႃးပဵၼ်ၶိူဝ်းယိင်းၶိူဝ်းၸၢႆး ၶိူဝ်းၽၢႆးၶိူဝ်းၵူၼ်းၵေႃႈ မူၼ်ႈလွႆၵၼ် မူၼ်ႈလွႆ မူၼ်ႈၸွမ်းၵၼ်ႁွမ်းၵႂႃႇ။ ဢၵျွင်းဝႃႈ ၸဝ်ႈတႃႇႁူႉတႃႇတႃႇလၢတ်ႈၸၢင်ႇ ၸီႇယၢင်ႇၵေႃႈၵျႃႉ ဝႃႇသၼႃႇ ဢၼ်လႂ်သေၵေႃႈ ပိၺ်ႇၺႃႇထရႃႇၸႃႇ ၸဝ်ႈၵေႃႈမေႃၼႃႇ မေႃႁႄႉၶႄၸိူဝ်ႉၶိူဝ်းၵွၼ်ႇ လူၼ်ႉမူၼ်ႈၸႂ်သိူဝ်း ၽႂ်ၵေႃႈႁူႉၸိူဝ်ႉႁူႉၶိူဝ်း ၼင်ႇၼႆဝႆႉဢိူဝ်ႈ။ တုတိယပရိတ်ႉၸေႇတ ထမ်ႇမၸႃႇသုင် ၼုတ်ႉတေႃး ၵေႃးတမ ၶႆႇၸရၢင်ႇ ယႃႇတွႆႇတြႃးသွင်ယဝ်ႉ။ ၼႄဢဝ်ပၼ်ၶုၼ်ႁႃၶဝ်ၼၢင်းၶဝ် ၼႄဢဝ်လွႆးလွႆးပွႆးပၢင်ထမ်း မေႃႁေႃးပၼ်ၶိူဝ်းၶုၼ်ၶိူဝ်းၼၢင်း မိူဝ်းတူၵ်းမိူင်းၽႆး ၼႂ်းပီဝၼ်းငၢႆး ပိူၼ်ႈၸၢမ်ႇၶျႃႇ ပိူၼ်ႈၸၢမ်ႇသႂ်ႇတၢင်းမွင်လႄႈ ဢလွင်းၸဝ်ႈႁဝ်းဢမ်ႇပၼ်ႁႂ်ႈပဵၼ်လႆႈ ၸွင်ႇဝႃႈတုၵ်ႉၶ တုၵ်ႉၶၼၼ်ႉ တေလၢတ်ႈၼႃႇ တုၵ်ႉၶ တုၵ်ႉၶ ၵူဝ်လႆႈၸႃႇတိၸၢပ်ႈ မီးၼင်ႇၼႆၵႆႉ ၸႃႇတိၸၢပ်ႈ မီးၼင်ႇၼႆၵႆႉ ဝႃႈ ၸွင်ႇဝႃႈ ၵမ်းၼႆႉ ဝၢင်းယိုတ်ႈၵိူတ်ႇၸေႇတွႆႇတၢၼ်းၶၢၼ်း ဢၼ်ၶုၼ်လီဢလွင်း ဝႃႈၸႂ်မေးသဝ်း ႁေႃပဝ်ႇမိူင်းၽၢၼ် ၶမ်ၶၢၼ်မိူင်းယႃး ၶိုပ်ႈၶမ်ၽၢၼ် ၶမ်ယၢၼ်မိူင်းၽႆး ၼႂ်းပီဝၼ်းငၢႆး ဢလွင်းၸွမ်ၸၢႆးၵေႃႈ လၢတ်ႈၼႄၸႃ ၸိူဝ်ႉၸိူဝ်ႉၶိူဝ်းၼႃႈၼူၼ်းၽွင် လၢတ်ႈၼႄမွၼ်းၼၢင်း ၵႃႈတၢင်းသဵင်ႈ ၵူၼ်းၸၢႆးၵူၼ်းယိင်းၵေႃႈ လွင်းၸဝ်ႈႁေႃးတြႃးမေႃႈ ႁေႃးတြႃးပွင် ၸဝ်ႈၵျူဝ်းတြႃးထတ်းထွင် ႁေႃးဝႆႉ ၸႃႇတိၸေႇတင်ႇ ၸေႇတင်ႇမၢၼ်ႇမၢၼ်ႇဝႃႈ ၼင်ႇၼႆဝႆႉသေၶႃႈ လွင်းၸဝ်ႈ မိူဝ်းယူႇမိူင်းၽႆး ပႆႇၶႂ်ႈၵႃႇၼႃႇတဝႃႈ ပႆႇဝႆႉ ပႆႇၶႂ်ႈၵႃႇၼႃႇ ပႆႇဝႃႈၵႃႇထႅင်ႈ ႁႅင်းသေပဵၼ်ဢထၢတ်ႈ မၢတ်ႈၼႆႉပႆႇဢၵျီႉ တီႈၼႆႉပႆႇဢွၵ်ႇ မွၵ်ႇၼႆႉပႆႇဢထူၼ်ႈ ၵွႆးဢၵႃႇ ဝႆႉသေတူၼ်ႈ ထမ်ႇမတေႇသၼႃႇ ဝူင်ႈၵႅၼ်ႇၸဝ်ႈလႆႈတၢၼ်ႇ တေဝႆႉပဵၼ်တွႆႇ ၵွႆးပတ်ႉပၢင်တြႃး ၶျႃႉဝႆႉၽၢတ်ႇပၢၼ်ႇပၢတ်ႇ လွင်းၸဝ်ႈၸွမ်ၸၢႆး တူၵ်းထုမိူင်းၽႆး ဝႆႉဝႆႉပဵၼ်ၵဵင်းၸိူဝ်းၸတ်းငႃႇ ဝႆႉဝႆႉပဵၼ်ၵဵင်းၸိူဝ်းမီးၼႂ်းၵွၼ်ႇၸၢႆး တိူင်းတၢင်းတိူင်း တၢင်းတိုၵ်းမီးတီႈ လိုမ်းထုမိူင်းၽႆး ၵမ်းၼႆႉ ဝႆႉဝႆႉပဵၼ်တၢၼ်း ၶၼ်လူၺ်ႈတႃႇ မုၼ်ဢွႆႇ မုၼ်ဢွႆႇ။ သႃႇ သႃႇထု သႃႇထု ၼႆလႄႈ ၼူၵ်ႉၼူၵ်ႉလႄႈ ၸူၵ်းဢဝ်ၵႂၢမ်းဢၼ်ၼၵ်းမဝ်လႄႈ ပေႃး ၵႂၢမ်းႁေႃး ၵႂၢမ်းပျေႃး ၵႂၢမ်းၽႄႈ ၵႂၢမ်းၼႄ ၵႂၢမ်းႁၼ် ၵႂၢမ်းပၼ် ၵႂၢမ်းယိၼ်း ၵႂၢမ်းၶိၼ်း မၵ်းမၢႆ ၵႂၢမ်းသၢႆတြႃး ၵႂၢမ်းပျႃး ၵႂၢမ်းထေႃႇ ၵႂၢမ်းမေႃတရေ ၵႂၢမ်းဢၼ်ၼႄပၼ် ၶုၼ်လၢႆၼၢင်းဢေး ႁႂ်ႈပေႃးမႃးတွင်းဝႆႉၼႂ်းၸႂ် ၵူႈမၼ်းၽႂ် ၵဵပ်းမႃးထွမ်ႇၵႂႃႇ တွႆႇတၢၼ်ႇၶၢၼ်းၵၢၼ် ၸဝ်ႈငဝ်းသႅင် တြႃးၸဝ်ႈႁေႃးဝႆႉ ၵိုၵ်းၽႅင်ပႅင်မီးသႃႇသၼႃႇဝႃႈ ၸွင်ႇဝႃႈ ၵမ်းၼႆႉ တႃႇတိယ ထမ်ႇမ ၸႃႇသုၵ်ႉ ၼုၵ်ႉတေႃႇ ၵေႃးတမ ပျႃးဝႆႉ ႁႂ်ႈလႆႈတွမ်ၸွမ်းထွမ်ႇ သၢမ်ယွမ်ႇသီႇယွမ်ႇ ဢပုမ်ႇၵေႃႈပႃး ဢၼႃႇတြႃးၵေႃႈမီး ယႃႇသေဢၵျီႇၵျီႇဢငႄႇငႄႇ ၸႃႉတႄႉၸႃႉတၢင်ႇ လွင်ႈၸဝ်ႈႁႂ်ႈပေႃးၶဝ်ႈတၢင်းႁူထဝ်ႈႁူၼုမ်ႇၸုမ်းဢူႈ လႆႈယူႇထႃႇၼႃႇတၼ်းယိင်း တီႈဢၼ်ယူႇဝဵင်းၵဵင်းတုင် တၢင်းသဵင်ႈ ႁႂ်ႈလႆႈတွင်းၵဵင်ႇထွမ်ႇ မႃးတိၵ်ႉၸႃႉ သပ်ႉပိၺ်ႇၺုၵျၢၼ်ႇ ၸဝ်ႈတေႇသၼႃႇ ၸဝ်ႈႁေႃးၵႂႃႇ ပဵၼ်ဝႆႉပၢင်ပွႆး တွႆႇၼိုင်ႈသၢမ်ၶၼ် တၢၼ်းၼိုင်ႈသၢမ်မီး မီးဝႆႉသၢမ်မဵဝ်း ၵျူဝ်းၵျႃႇၽႅၼ်ဝႆႉၽႂ်မၼ်း ႁူထမ်ႇမသဝၼႃႇ ၽႂ်ၵေႃႈတွင်းႁႂ်ႈၵဵပ်းလႆႈဢဝ်တၢၼ်း ၼင်ႇၵႃႇထမ်ႇမ ၸႃႇရၵသၢၵ်ႈသေႇ ၸပ်းၸေႇၸၢတ်ႈၼုမ်ႇ ဢပုမ်ႇဝတ်ႉထု ၶႂ်ႈႁူႉထွမ်ႇၸႅင်ႈ တွင်းထႅင်ႈထမ်ႇမႄႈ ႁႂ်ႈပေႃးလႆႈၼႃႇလဵပ်ႈ ႁူႉပွင်ႇၸႅင်ႈ ဢဵတ်ႉၶလႃႇ ထမ်ႇမတေႇသၼႃႇ ၽြႃးၸဝ်ႈသွၼ် ဢွၼ်ႁႂ်ႈပေႃးလီ ၸွင်ႇဝႃႈ ၸၢတ်ႈၵွၼ်ႇၼႆႉ ပေႃးတွင်းၸၢတ်ႈမၢၼ်ႇမၢၼ်ႇ ဢေႇဝၵၢၼ်ႇ ႁိုဝ်တွၼ်းတူဝ်လႆႈတၢင်းၶီ ပေႃးဝႃႈၵႆလိုမ်းၸၢတ်ႈ ဢမ်ႇႁူႉလွင်ႈတၢင်းမျၢတ်ႈလၢႆသၢမ် မၼ်းၶႂ်ႈတူၵ်းလိုၵ်ႉတူၵ်းလမ်ႇ ႁိုဝ်လွင်ႈႁိုဝ်လႆႈမီးလွင်ႈတၢင်းလီ ၸွင်ႇဝႃႈၵမ်းၼႆႉ တွႆႇတႃလဵၵ်းၶႃႈဢၼ်သၢမ်ၵေႃႈ တၢမ်လွႆးလွႆးၼေႃႈ ၸွမ်ႁွႆးမိၼ်းမႆႈၵေႃႈ သႂ်ႇသႅင်ၶိူဝ်းထမ်း ၶမ်းလႅင်သႅင်လၢဝ် ၽြႃးပျႃးပၼ်ၵေႃႈ ၶုၼ်ၼၢင်းတွင်း ၼႂ်းၵျွင်းမိူင်းပႅင်း တႆးႁႅင်းၵဵင်ႇတုင် ပဵၼ်ၽူႈယိင်းၸၢႆး ၼႃႈၼၢႆးဢၢဝ် ပီႈႁၢဝ်သုတ်းၼွၼ်း ၵမ်းဢၼ်ဝၼ်းၸႂ်ဝၼ်းၶေႃး ၵမ်းႁေႃးၵမ်းပျေႃး ယႃႇမီးၶီႈၵိတ်ႇၶွင် ႁဝ်းၵေႃႈယုၵ်ႉယွင်ႈတြႃး သပိင်ႇၺုၵျၢၼ်ႇၸဝ်ႈ မႃးတၢင်ႇပၼ်ထႅင်ႈၶၢၼ်းၼိုင်ႈ ႁႂ်ႈပေႃးၶဝ်ႈပဵၼ်ၼႃႈထႃႈၵေႃႈၵႆ လၢႆၽၢႆႇၵူႈတီႈၵူႈတၢင်း ၵူႈၶုၼ်ၵူႈၼၢင်း မီးဢိင်ပိုင်ႈ ၽႂ်ၵေႃႈထွမ်ႇၵႂႃႇ ထမ်ႇမတေႇသၼႃႇ ပေႃးႁူႉၵၢင်ႇၸိၵ်းၸေႃး သၽေႃးပွင်ႇၸႂ် တီႈႁိုင်ႁိုင်လူၺ်ႈတႃႉၼေႃႈ။ ၸွင်ႇၼႆလႄႈ ယၢမ်းၼၼ်ႉ ယင်းမီးမိူင်းလူင်တိူင်းၵႃး ဝဵင်းလႃးၵွၼ်ႇၼမ်လႄႈ လင်ႁိူၼ်းၸမ်ၵၼ် မိူၼ်သေၶပ်ႉၵႅၼ်ႇ ၽိုင်ႈတူင်ႇၽုင်ႇ ၽုင်ႇၽိုင်ႈၽုင်ႇယၢင်း ဝၼ်းလႅင်းပီပၢၼ် မိူင်းၼၼ်ႉၵေႃႈ ႁိုဝ်တီႈမီးတၢင်းၽၢၼ်ဝၼ်းၶိုၼ်း မိူင်းဢၼ်မီးငိုၼ်းမီးၶမ်းမီးသႅင်လႄႈ ၵွင်ႈၵႅင်ၼႆႉ မိူင်းဢၼ်ၵတ်းယဵၼ်ၸႂ်လႄႈ ပဵၼ်ဢၼ်ၵတ်းယဵၼ်ၶႅၼ်းၶႅၼ်း ဢႃႇၶၢၼ်ပၢၼ်ၼၼ်ႉလႄႈ ပၢၼ်မိူင်းလူင် သတၢင်းပွင်ႁူဝ် ၸဝ်ႈၶူဝ်ၼမ်ၼႃၵေႃႈ ၼႆႉယႃႇတၼ်းသဝ်း လႆႈၸိုဝ်ႈဝႃႈ သင်ႇၶၼႃႇၵူဝ်ႇပီႇ ႁေႃပဝ်ႇပၢၼ်ဢွၼ်ႇၵေႃႈ ၼႅဝ်လွႆးလွႆး ပွႆႇပၢင်တြႃး မိူင်းဢၼ်ၵိုၼ်းငိုၼ်းၼမ်ၶမ်းၼွင် မိူင်းဢၼ်ၶုၼ်လူင်ႁေႃၵျွင်း ၸဝ်ႈပႃႈၼၢင်းထီးမႂ်ႇ ၼႃႈမိူင်းသႂ်လႄႈ သင်ႇၶၼႃႇၵူဝ်ႇပီႇ ထၼေႇပျေႃႇၶႂၢင် မိူင်းပၢင်မုၼ်သႂ်ယဝ်ႉတႃႇသေႇ ၵွၼ်ႇၵိုၼ်းမၼ်းတိူၼ်းၵျႃႉၵႄႇပူၼ်ႉႁူဝ် ႁွင်ႈၵႃႈတၢင်းလူင်ၵူၼ်းမူၼ်ႈယူႇယဝ်ႉ။ သဝႆႇသတၢင်း သင်ႇၶၼႃႇၵူဝ်ႇပီႇ ၵီႈၵူၼ်းမီးႁိူၼ်းၵမ်ႉၵိုၼ်းၵွင် မိူင်းၶမ်းဢိူမ်ႈၸွမ်းၼမ်ႉၵႄႈၼွင် ၵူၼ်းမိုတ်ႈယူႇၵူႈတႃႇသေႇ ၵွႆးၵႃႈ လပ်းထႃႇၼ သိင်ႇၸွင်မိူင်းၶမ်း ၼႂ်းဝဵင်းလူင် သင်ႇသၼႃႇၵူဝ်ႇပီႇၵီႈ ၵူၼ်းမီးလွၼ်ႉလွၼ်ႉ ႁိူၼ်းသွၼ်ႉၵၼ်ပဵၼ်ထၢပ်ႈ ပဵၼ်ထၢပ်ႈ မၼ်းဢၢပ်ႈၵျေႃႇၶႂၢင် မိူင်းပၢင်ႇၸႃႉၸႃႉ ထႃႇႁၢင်ႈၵႃႉ ထႃႇႁၢင်ႈမူၼ်ႈ ထႃႇႁၢင်ႈပျေႃႇ ႁိူၼ်းပေႃးၵေႃႇဢုတ်ႇၵေႃႇၶၢၼ် ၵူၼ်းၽၢၼ်ႇမီးမိူင်းၼႆႉ ဝႆႉယိၼ်းၼမ်ႉမူၼ်ႈၵျႃႉထူၼ်ႈယူႇၵူႈတႃႇသေႇ ၵူၼ်းၵေႃႈဢမ်ႇၵႄႇၼမ်တႃ သိမ်းသွင်ၽွင်းမိူဝ်းၼၼ်ႉတွင်း ၽႂ်ၵေႃႈယိၼ်းမူၼ်ႈၸႂ်ဝႆႉသၢင်ႈလၢင်း ၶုၼ်လႄႈၼၢင်းၵေႃႈယိၼ်းမူၼ်ႈၸႂ်သိူဝ်း မိူင်းတႃႇႁိူဝ်းသိုၵ်းလၢႆလမ်း မိူင်းၵေႃႈမိူင်းငိုၼ်းမိူင်းၶမ်း သင်ႇၶၼႃႇၵူဝ်ႇပီႇၵီႈ ထႃႇၼေႇပီႇလိုမ်း ၸိုင်ႈတိူင်းမိူင်းမျၢတ်ႈၼႆႉ မိူင်းၼႆႉလၢတ်ႈလႆႈ ၶႅၼ်းသၢင်ႈမိူင်းၵၢင်ၼၼ်ႉၼႃႇ ၽႂ်ၵႂႃႇၵေႃႈယိၼ်းၼမ်မူၼ်ႈယဝ်ႉ ၵူၼ်းၵေႃႈၼမ်ၼႅၼ်ႈ ႁိူၼ်းၼႃးၸႅၼ်ႇပဵၼ်သိုၵ်း ပဵၼ်ဢသိုၵ်း ႁိူၼ်းတိုၵ်းလွၼ်ႉလွၼ်ႉ သွၼ်ႉၵၼ်ၵႂႃႇ သင်ႇၶၼႃႇၵူဝ်ႇပီႇ ထႃႇၼေႇမီးဢႃႇယႃႇ ၼမ်ႉပၢၼ်ႁွင်ႉယူႇၵေႃႈတႃႇသေႇ ၵူၼ်းၵေႃႈဢမ်ႇၵီႈ ၵဝ်ႁွတ်ႈမႂ်းထွင်ႇ မိူင်းၸွမ်းၶႅပ်ႇလႅၼ်တႃၵိဝ်ႇၼွင် မိူင်းၸွမ်းၶႅပ်ႇ ၵုၼ်တႂ်တႃသၢႆၽွင် ၵွႆးၵႃႈ ၵမ်းၼႆႉ တႃႇလႆႈၼႄပၼ် ၶိင်းလူင်သထေး ၽူဝ်မေးတင်းသွင် မီးငိုၼ်းမီးၶမ်း ဝၼ်းယၢမ်းပီပၢၼ် ႁိုဝ်တေတၢင်းၽၢၼ် ႁိုဝ်တေမီးသေတၢင်းၽၢၼ်လႃးလႃး ၽူဝ်မေးပဵၼ်ဢၼ်ၵႃႈယဵၼ်ၶႅၼ်းဢေး ၵွႆးၵႃႈ မေးမၼ်းၼၼ်ႉ ၸပ်းတွင်ႉပႃးမၼ်း ၶၢၼ်ပၢၼ်ၼၼ်ႉ မီးမေးမၼ်းၼၼ်ႉ မေးမၼ်းမၢၼ်းမႃး 3 လိူၼ်တိင်ႇတိင်ႇ ၼၢင်းယိင်းၼႆႉ တူဝ်တေႃႇႁိုဝ်လၢႆ ၽူဝ်သမ်ႉတေၵႂႃႇၵႃႉၵႂႃႇၶၢႆမိူင်းဝႆႉ ၵေႃႈလႆႈၼႄတူၺ်းတွႆႇတြႃး ၶုၼ်လၢႆႁဵင် ၶုၼ်လၢႆႁဵင်ၼၢင်းမျႃး ႁူဝ်ၸႂ်ၸွႆးပႃး ၵႅၼ်ႇၵဵပ်းပွင်ထွမ်ႇမၢတ်ႈ ၶိုၼ်းလၢတ်ႈၶိုၼ်းသထေး ၽူဝ်လႆႈမီးဢၼ်ၼႄလွင်ႈ ဢၵျွင်းဢယႃႇ ၽူဝ်တေၵႂႃႇၵႃႉ ၸွမ်းၵႄႈ ၸွမ်းၵႄႈၵဵဝ်ႇ ၸွမ်းၵႄႈၵဵဝ်ႇ ၸွမ်းတီႈၵႄႈၼမ်ႉၵဵဝ်ႇၽင်ႇၸွမ်းႁွင်ႇ တေၵႂႃႇလွင်ႈႁိူဝ်းၸႃႉၸိူဝ်းၵႂႃႇမိူင်းပိုၼ်ႉတၢင်ႇ ယၢၼ်ပတ်းၼိုင်ႈလူးၵွၼ်ႇယဝ်ႉ။ ယဝ်ႉ ၵမ်းၼႆႉ တေလႆႈမႃးတေႃႇတႄႇၶႆႈၼႄပၼ် ၸွမ်းၼင်ႇသီႇထေႃးၸေႃးၸေႇၼႃႇ တၵႃႇႁဝ်းၶဝ် မီးၸေႇၼႃႇသတ်ႉထႃႇတြႃး ဢွၼ်ၵၼ်ႁွင်ႉၵၼ်ၼႆ မႃးပႃးၵၼ်လႄႈတဝ်ႈ သင်ႇၶႃႇၸဝ်ႈ မီးလိၵ်ႈၽိတ်ႈမွၵ်ႇ ဢွၵ်ႇပႃႇၸၢၼ်း ဝၼ်းတူၵ်းဝၼ်းႁွင်ႇသေယဝ်ႉလႄႈဢေႃႈ။ ၸွင်ႇလႆႈမီးလိၵ်ႈပွင်ႇၸႂ် ၸေႇၼႃႇသတ်ႉထႃႇတြႃး ဢွၼ်ၵၼ်မႃးသေၼႆ ၶမ်ႈၼႆႉ လႆႈၸိုဝ်ႈဝႃႈ ပၢင်ပွႆးတြႃး တေႃႇၽြႃးပဵၼ်ၸဝ်ႈ ၸၢတ်ႈၵႄႇၼုမ်ႇ ၸၢတ်ႈၵႄႇၸၢတ်ႈၼုမ်ႇ ဢပုမ်ႇဝတ်ႉထု သၵ်ႉသီႇတၵႃႇတြႃး ပွမ်ႉလၢတ်ႈပၼ်တၵႃႇမႅဝ်းၶဝ်ၵေႃႈ ယူႇသမ်ႉပႆႇႁူႉပႆႇၸႅင်ႈ တေႃႇလႆႈႁေႃးထႅင်ႈၶၢၼ်းသၢမ်ယဝ်ႉ။ လႆႈမႃးတေႃႇတႆႇၶႆႈပၼ်မိူင်းဢၼ် မိူင်းလႂ်လႄႈ ပေႃးၼႆၸိုင် မိူင်းသင်ႇသၼၵူဝ်ႇ ပေႇၵီႇဝႃႈ မိူင်းသင်ႇသၼၵူဝ်ႇဝႃႈ မိူင်းၼႆႉၵေႃႈ ၵူၼ်းၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ဢမ်ႇယၢၵ်ႈဢမ်ႇၽၢၼ် ႁဵတ်းၵၢၼ်ၵေႃႈမီးၶွၼ်ႇ လွၼ်ႉၵေႃႈဝႃႈငၢႆႈတႄႉတႄႉၵဝ်ႇ။ ၵူၼ်းၵဝ်ႇပွမ်ႉထၢမ်ပၢႆႈ ၵူၼ်းမႂ်ႇလႆသူႇတီႈယူႇ ပေႃးၵႅပ်ႈမၼ်းလႅပ်ႈၵျေႃႇသၢင်ႇ ဝၢၼ်ႈၵေႃႈပၢင်ႇ မိူင်းၵေႃႈပဵင်း တၢင်းႁဵင်းၵေႃႈၵျႃႉ လပ်ႉထၢၼ်ႇၼႃႈ မိူင်းသိုၵ်းတႂ်ႈႁိူဝ်းသၢင်ႇၽေႃးယဝ်ႉ မိူင်းသိုၵ်းတႂ်ႈႁိူဝ်းသၢင်ႇၽေႃးယဝ်ႉ။ မိူင်းပိူၼ်ႈသိုဝ်ႉပေႃးၶၢႆငၢႆႈယဝ်ႉ မိူင်းပိူၼ်ႈသိုဝ်ႉပေႃးၶၢႆငၢႆႈယဝ်ႉ။ ၸွင်ႇဝႃႈမၼ်းၵျႃႉၼႃႇ ၵွႆးၵႃႈ သမ်ႉမီးသထေးၽူဝ်မေးတင်းသွင်ဝႃႈ ၵမ်းၼႆႉမီးၵေႃႈၶႃမီးၼႃႇဝႃႈ ၵမ်းၼႆႉၵျႃႉၵေႃႈၶႃၵျႃႉၼႅၼ်ႈ ၶၢႆၽႅၼ်ႇၶူဝ်းၽႃႈ ၶၢႆပႃၼဝ်ႈ ၶဝ်ႈသၢၼ် ၼမ်ႉထၢၼ် ၼမ်ႉဢွႆႈ ၶၢႆၼဵင်ႈ ၶၢႆၵုၼ်ႇ ၶႃၵေႃႈဢမ်ႇသဵင်ႈ ႁဵတ်းပွၵ်ႈသေၽဝ်ႇ ၵုၼ်ႇၵဝ်ႇသမ်ႉပေႃးဢမ်ႇၸၢင်ႈၶၢတ်ႇ ၵုၼ်ႇမႂ်ႇမႃးထႅင်ႈ ၵုၼ်ႇမႂ်ႇမႃးထႅင်ႈ။ ၵွႆးၵႃႈ ပေႃးတေပိူဝ်ႉၶၢႆၼႂ်းမိူင်းသင်ႇသၼႃႇၵူဝ်ႇၼႆႉ တေဢမ်ႇၶၢတ်ႇသဵင်ႈယဝ်ႉ ဢမ်ႇၶၢတ်ႇသဵင်ႈလႄႈ ဝႃႈၼႆလႄႈ ၵွႆးၵႃႈ သမ်ႉမႃးတေႃႇတႆႇၶႆႈထႅင်ႈ မႄးသဵတ်ႈၸႃႇသုၼ်ႇသုတ်းၵွင်း ဢလွင်းၽြႃးပဵၼ်ၸဝ်ႈ ဢလွင်းၸဝ်ႈမိူဝ်ႈၵႆႈ သမ်ႉလူင်းတႄႇတီႈၼၢႆးသထေးမိူင်းသင်ႇသၼႃႇၵူဝ်ႇယဝ်ႉ။ ၵမ်းၼႆႉ ၼၢႆးသထေးသမ်ႉၽၼ်ႁၼ် လႆႈပၵ်းမွၵ်ႇႁႃႈပႃး လႆႈပၵ်းမွၵ်ႇလိူင် မွၵ်ႇလႅင် မွၵ်ႇၶွင်ႇ မွၵ်ႇၶဵဝ် မွၵ်ႇၵမ်ႇ ဢသမ်ႇပဵၼ်တႃႉပဵၼ်ၸႃႉဝႆႉ ပၵ်းမွၵ်ႇဢယွင်ႇႁႃႈပႃးသေယဝ်ႉတႄႉ ၸွင်ႇလႆႈၸပ်းတွင်ႉပႃးတူဝ်မႃးယဝ်ႉ။ လႄႈ ၵမ်းၼႆႉ မၼ်းမႃး လႆႈမႃး 3 လိူၼ်လႄႈ ၵမ်းၼႆႉ ၽူဝ်မၼ်းသမ်ႉတေၵႂႃႇၵႃႉမိူင်းၵလိင်ႇၵရဵတ်ႈ ဝႃႈတေၵႃႉမိူင်းၵလိင်ႇၵရဵတ်ႈဢေႃႈ။ ၵမ်းၼႆႉ ၸွင်ႇလၢတ်ႈပၼ်မေးမၼ်းဝႃႈ ၼၢႆးၼႆႉဢိူဝ်ႈ ၼၢႆးၼႆႉ ႁဝ်းတေၵႂႃႇၵႃႉမိူင်းၵလိင်ႇၵရဵတ်ႈၵွၼ်ႇဢိူဝ်ႈ။ ၸၢင်ႈႁဵတ်းႁိုဝ်။ ၵႃႈတၢင်းၵႂႃႇၵႃႉႁဝ်းတႄႉ ဢမ်ႇပေႃးႁိုင်၊ ပေႃးထိုင် 6 လိူၼ် တေၶိုၼ်းပွၵ်ႈမႃးယဝ်ႉ။ ၵွႆးၵႃႈ သူယူႇတႂ်ႈႁိူၼ်းတၢင်းယေးၼႆၵေႃႈ ယူႇၵႂႃႇၵိၼ်ၵႂႃႇလႃႈ ၼၢႆးသထေးလူင်ဢိူဝ်ႈ ၼၢႆးသထေးလူင်ဢိူဝ်ႈ။ ႁဝ်းတေၵႂႃႇၵႃႉၵႂႃႇၶၢႆ ၵႂႃႇၵႃႉၼိူဝ်ႉႁႅင်ႈပႃတၢႆ ၵႂႃႇၵႃႉထူၼဝ်ႈၶဝ်ႈသၢၼ် မၢၵ်ႇၽိတ်ႉၵႃႈ ၵိုၵ်းပႃးထႅင်ႈ တၢင်းဢၼ်ၶူဝ်းငိုၼ်းၶူဝ်းၶမ်း ၶူဝ်းပူႇၶူဝ်းၽေး တင်းၽႃႈဝႆ တင်းၵုၼ်ၶိုင်ၶူဝ်းၸၢႆး ၵိူဝ်သၢႆးၵေႃႈပႃး ႁိူဝ်းသၢင်ႇၽေႃးၼႆႉ ဢဝ်ၵႂႃႇတႃႇ 500 လမ်း ၼၢႆးသထေးဢိူဝ်ႈ တေၵႂႃႇၵႃႉမိူင်းၵလိင်ႇၵရဵတ်ႈ ႁဝ်းတေၵႂႃႇၵႃႉ ၼၢႆးသထေးဢိူဝ်ႈ။ မေးမၼ်းၵေႃႈ ဢမ်ႇတၵ်ႉသဵင် မေးမၼ်းၵေႃႈ ဢမ်ႇပႆႇဝႃႈႁိုဝ် မေးမၼ်းၵေႃႈ ပႆႇလၢတ်ႈၵႂၢမ်း မေးမၼ်းၵေႃႈ ၸႂ်လမ်ဝႆႉယူႇၼႂ်းၸႂ်။ ၵွႆးၵႃႈ ၽႂ်ဢမ်ႇႁူႉၽႂ်လႄႈ ၶိင်းသထေးသမ်ႉတေၵႂႃႇၵႃႉ ထၢမ်မေးမၼ်းယူႇ ၵူႈဝၼ်းၵူႈဝၼ်း။ ၵွႆးၵႃႈ ဝၼ်းၼၼ်ႉသမ်ႉ မီးမႄႈယိင်းသွင်သၢမ်ၵေႃႉ ၼႂ်းဝၢၼ်ႈၶဝ် ၼႂ်းဝဵင်းၶဝ်ၼၼ်ႉ မႃးဢုပ်ႇၵၼ်။ ၶိင်းသထေးသမ်ႉ လၢတ်ႈပၼ်ၵူၼ်းတင်းသဵင်ႈၵေႃႈ သမ်ႉလႆႈယိၼ်းၵၼ်ၼႆ တေၵႂႃႇၵႃႉ ၼၢႆးသထေး တေၵႂႃႇၵႃႉ တေႁႅၼ်းၶူဝ်းႁိူဝ်းသၢင်ႇၽေႃးယဝ်ႉ။ ႁဝ်းၵေႃႈ ထၢမ်ထုၵ်ႇသွင်သၢမ်ဝၼ်း ထၢမ်ထုၵ်ႇသွင်သၢမ်ဝၼ်းယဝ်ႉ ယူႇတေဝႃႈႁိုဝ်ၵေႃႈဢမ်ႇဝႃႈ ၵႂႃႇလႆႈၵေႃႈဢမ်ႇဝႃႈ ဢမ်ႇၵႂႃႇၵေႃႈ ၸိုင်သုမ်ႇဝႃႈငဝ်း တီႈလႆႈသုမ်ႇတၵ်ႉသဵင် ၼၢႆးသထေး ၼၢႆးသထေးၵေႃႈ ပႆႇတၵ်ႉသဵင်။ ၵမ်းၼႆႉ ၵူၼ်းဢၼ်ယူႇၼႂ်းဝၢၼ်ႈၼၼ်ႉ ယိူၼ်ႉလႆႈယဝ်ႉမႂ်ႇ လၢတ်ႈပၼ်ႁႂ်ႈလႆႈ မႄႈသထေး လၢတ်ႈပၼ်ႁႂ်ႈလႆႈ ပေႃးလူင်သထေး တေၵႂႃႇၵႃႉမႃးၼႆၶႃႈႁိုဝ် ၼႆလၢတ်ႈမႃးၸိုင် မႄႈသထေး ဢမ်ႇတၵ်ႉသဵင်ၶႃႈလႃႈ။ ႁႃႉ ၵမ်းဝႃႈႁိုဝ် ၵမ်းဝႃႈႁိုဝ် ၶဝ်ၸိူင်ႉၼႆ ၸင်ႇလႆႈလၢတ်ႈလႆႈယၢင်ႇ မႃးၵေႃႈ ၵူၼ်းၸၢႆးတွင်ႇၶေး ၵမ်ႇႁူႉသင်ၸႂ် ၵႂႃႇပႃႈၼမ်ႉ လိုမ်းပႃႈလၢင်ႇ ဝႃႈမၼ်းၸမ်ႁူႉႁိုဝ် မႃးၵေႃႈ မိူဝ်ႈယၢမ်းၼၼ်ႉၼႆႉ မိူဝ်ႈၵဝ်ပႆႇၸပ်းလုၵ်ႈပႃႈလၢင်ႇၼႆႉ မိူဝ်ႈၵဝ်ပႆႇႁူႉဝႃႈ ၸပ်းတွင်ႉပႃးတူဝ်ၼႆႉ တေၵႂႃႇၵႃႉမိူင်းၼၼ်ႉ တေၵႂႃႇၵႃႉမိူင်းၼႆႉ ယင်းဝႃႈ ၵွပ်ႈပိူဝ်ႈလႆႈသွၼ်ႉၸေႃႇၼႃႈၵဝ်သေသေ မိူဝ်ႈလဵဝ်ၼႆႉ ၵဝ်ၸပ်းတွင်ႉပႃးတူဝ်ယဝ်ႉလူး ႁူမ်ႈလႆႈၼွၼ်းလူၺ်ႈယဝ်ႉလႄႈ သမ်ႉတေဝႃႈ ၵႂႃႇၵႃႉတၢင်းၼႆႉ ၵႂႃႇၵႃႉတၢင်းၼႃႈဝႃႈ မၼ်းၶၢၼ်ႉႁၼ်ၵဝ်လႄႈ ၵႂႃႇၵႃႉ တေႃႇၶဵဝ်ႈဝႃႈ ၶၢၼ်ႉႁၼ်ၵဝ်လႄႈ ၵႂႃႇၵေႃႈဢမ်ႇၸႂ်ႈ မၼ်းႁၵ်ႉလႄႈ မႃးၵႃႉလဵင်ႉၵဝ်ၵေႃႈဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ၵဝ်တူဝ်ၵေႃႈဢမ်ႇၼဝ်လႄႈ တူဝ်ၵေႃႈဢမ်ႇမဝ်လႄႈ တူဝ်ၵဝ်ၼၵ်းယဝ်ႉလႄႈ ၶႂ်ႈႁဵတ်းၽၵ်းလဵင်ႉၵေႃႈ မၼ်းၶႂ်ႈယင်ၵဝ်ယူႇ ယူႇလႄႈ ၶႂ်ႈၵႂႃႇၵႃႉမိူင်းၵႆ ၶႂ်ႈဝၢင်းထႅင်ႈမေးမႂ်ႇ ၸႂ်ယႂ်ႇမေးလိုၼ်းၵႃႈ ယဝ်ႉၼႆႉ ပၼ်ပိူၼ်ႈၶဝ်ႈမႃးယၢင်ႇပိူၼ်ႈၵႃႈ တၢင်းငိူဝ်ႈတၢင်းသိုင်ႈ ငဝ်ႈမိူဝ်ႈထိူၼ်ႈ ဝႃႈဝႆႉပၼ်မၼ်းၵေႃႈ လဵဝ်ၵွႆးၼႃႇ ႁိုင်ၵႂႃႇၵႃႉႁေ ႁိုင်ၵႂႃႇၵႃႉႁေ။ ၵေႃႈဢမ်ႇလၢတ်ႈပၼ် 4-5 ဝၼ်းၼၼ်ႉ ၶႂ်ႈဝႃႈႁိုဝ် ဝႃႈႁႂ်ႈလႃႈ ၶႂ်ႈၵႂႃႇၵေႃႈၵႂႃႇလႃႈ။ ႁူႉလူးမႃးၵေႃႈ ၵေႃႈၸပ်းတေႃႇပႃးတူမ်ႇၸႃႉသူဝႃႈ တေၸဵၼ်းတႃးၸိူဝ်းၼႆႉလူး မီးမႄႈယိင်းမၢၼ်ႈဝၢင်း ပေႃးဢမ်ႇယူႇလီပီးသၢၼ်းမၢၼ်ႈတေႁိုဝ် တေၵႂႃႇ 6 လိူၼ်ဝႃႈ ၼႂ်းတွင်ႉၶိုၼ်း ပေႃးၶိုၼ်းမႃးလွၼ်ႉလႆႈ 9 လိူၼ် ၼႂ်းတွင်ႉဢဝ်ႁိုဝ်လႃႈ ပွင်ႇၵေႃႈလီပွင်ႇ လီထႃႈၵေႃႈလီထႃႈႁိုဝ်လႃႈ ၵူၼ်းၵႃႈၵႃႈသမ်ႉ မိူဝ်ႈမႄႈယိင်းမၢၼ်ႈ ၸႂ်ႈ ၸႂ်ႈသူဝႃႈ ၼၼ်ႉမၼ်းၵေႃႈလီလၢတ်ႈဝၼ်းဝၼ်းႁိုဝ်ၼႆ။ ၼႆႉတႄႉ ဢမ်ႇၸႂ်ႈဝႃႈၶႃႈၼႃႇ၊ မႄႈသထေး ဢမ်ႇၶႂ်ႈပၼ်ၵၼ်ၼႆၵေႃႈ မီးတီႈမႄႈသထေး၊ ပေႃးဢမ်ႇပၼ်ၵၼ် သမ်ႉတေဢမ်ႇလီလူး၊ သမ်ႉတေၸႂ်ၸပ်းၵေႃႉ ၸႂ်ၸပ်းၵေႃႉၼႆၼႆ၊ မီးငိုၼ်းၶမ်း တေမႃးၸူဝ်ႈပၼ်ပိူၼ်ႈၼႂ်းဝဵင်းၼႆၼႆ။ ပေႃးၵဝ်ယိၼ်းမႃးၵေႃႈ ၸႂ်သမ်ႉလီလူး၊ သမ်ႉတေၵီၵၼ်ၼႃႇ တေသုၵ်ႉၼႃႇ။ ပေႃးၵႂႃႇၵႃႉၵႆၵႆ ၶႂ်ႈႁဵတ်းတူၺ်း ႁီမႄႈမၼ်း ၶႂ်ႈၵႂႃႇၵႆဢဝ်မႃးၵေႃႈ ၸဝ်ႈဝႃႈ ၼၼ်ႉၼၼ်ႉတႄႉၵေႃႈ ပေႃးႁဝ်းႁဵတ်းၵေႃႈဝႃႈႁဝ်းႁဵတ်း၊ ပေႃးဢမ်ႇႁဵတ်းၵေႃႈ ဢမ်ႇႁဵတ်း တေၵႂႃႇၵႃႉတႄႉၼႃႇမႃး။ တွၼ်ႈၼႆႉၼႆႉ တႄႉၵေႃႈဢမ်ႇႁူႉတူဝ် ဢမ်ႇၸႂ်ႈ မႄႈယိင်းမၢၼ်ႈၵႂႃႇၵႃႉၵေႃႈ သမ်ႉတေၵႆၼႆလႄႈၵေႃႈ ဢမ်ႇၸႂ်ႈဝႃႈ ၵေႃႈဢမ်ႇလႆႈၼွၼ်းလူၺ်ႈသူလႄႈ ၵေႃႈၵႂႃႇၵႃႉ ဢမ်ႇၸႂ်ႈလူင်။ သူၵေႃႈၸႂ်ၸႃႉ ၵေႃႈတေဢမ်ႇၸႂ်လမ်လူင်။ ၵွပ်ႈပိူဝ်ႈၵုၼ်ႇႁဝ်းၼႆႉ မီးၼမ်ၼႃႇလႄႈ ၵေႃႈၵႆႉဢွင်ႇၵႂႃႇၶၢႆမိူင်းပိူၼ်ႈဝႆႉလူင်မႃး။ တီႈမိူဝ်ႈလႂ်ဢမ်ႇၵႂႃႇလႃႇ၊ တီႈမိူဝ်ႈလႂ်ဢမ်ႇၵႂႃႇလႃႇ။ ၶဝ်သမ်ႉတွင်ႉပႃးတူဝ်ၸႂ်ယႂ်ႇၽူဝ်ၵႂႃႇႁိုဝ် သမ်ႉတေဝႃႈၵႂႃႇၼႆ ၶႂ်ႈၵႂႃႇၵႂႃႇဢေႃႈ။ ၵူၼ်းၸၢႆးငိူဝ်ႈၵေႃႈ မႄႈယိင်းငိူဝ်ႈမႃးၵေႃႈ မႄႈယိင်းငိူဝ်ႈၵေႃႈ ၵူၼ်းၸၢႆးတၢၼ်ႇငိူဝ်ႈ။ ၵေႃႈမိူဝ်ႈၼၼ်ႉၵေႃႈ ၵေႃႈလႆႈၵႂႃႇၵႃႉၶၢႆလူင် သူၵေႃႈယူႇလၢႆလၢႆ ပႂ်ႉႁဝ်းၵႂႃႇလူင် ၵေႃႈဢမ်ႇၸႂ်ႈသူႁဵတ်းသင်သေ ၸိူင်ႉၼၢင်းၶဝ် ၸိူင်ႉၼႆ ၼၢင်းၶဝ်ၸိူင်ႉၼႆၼႃႇ ဝၼ်းၼၼ်ႉ သူၼႆႉၵေႃႈ ႁွင်ႉမႃးၸႂ်ႉမႃးသွႆ ၸၢင်ႈပႆႁၢင်ႈ ႁဝ်းၵေႃႈၵမ်ႉၵၢင်ႇ လွႆႁဝ်းၵၢင်ႇ ၼမ်ႉႁဝ်းႁူႉသၵ်းၽွၵ်ႈၵႂႃႇ 500 ဢိူဝ်ႈၼႆ ဢဝ်ၵႂႃႇ 50000 ၵေႃႈယဝ်ႉ ၵမ်ႉၶႅၼ်ၵမ်ႉၶႅၼ်ၵမ်ႉၶႅၼ် ပေႃးမီးတူဝ်လႆႈၸႂ်ၵေႃႈ ၵွႆးပေႃးမႃး ၼၢႆးသထေးတႄႉ ၵႂၢမ်းမၼ်းတႄႉ ဢမ်ႇၶႂ်ႈပၼ်မေးမၼ်း ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇၼႃႇၼေႃႈ။ ၼၢႆးသထေးတႄႉ ဢမ်ႇၶႂ်ႈပၼ်ၽူဝ်မၼ်းၵႂႃႇ၊ ၵွႆးၵႃႈ ဝႃႇသၼႃႇၽူဝ်မၼ်း ၶႂ်ႈၵႂႃႇၵႃႉၵႂႃႇၶၢႆၼႆၶႃႈၼႆ။ ၵွႆးၵႃႈ မိူဝ်ႈမၼ်းပဵၼ်မၢၼ်ႈ သမ်ႉၵႂႃႇတႄႉႁႂ်ႈၼႆၵေႃႈလူး၊ ၽိူဝ်ႇမေးမၢၼ်ႈၼႃႇ သမ်ႉတေၵႂႃႇႁႂ်ႈၼႆၼႃႇ၊ ၼၢႆးၵေႃႈ လႆႈထၢင်ႇယႂ်ႇဝႆႉၵေႃႈ ၵမ်းၼႆႉ။ ၸႂ်ႈၵမ်းၼႆႉ ၽူဝ်မၼ်းၵေႃႈ ႁဵတ်းဢဝ်ၶူဝ်းသၢင်ႈ ပွတ်းတပႄး 500 လႆႈဢဝ်ၼႆ။ ၵႂႃႇယဝ်ႉ ဢမ်ႇၵႂႃႇဢမ်ႇဝႃႈလႆႈဢႃႈ၊ ၼၢႆးသထေးၵေႃႈ ၸႂ်မႆႈႁိုၼ်ႁိုၼ်ၼေႃႈ။ ၵႂႃႇတႄႉၵမ်းၼႆႉ ပွတ်းလွင်ႈႁိူဝ်းလူင်ၵႂႃႇယဝ်ႉ ၵမ်းၼႆႉ လွင်ႈၵျူဝ်းလွင်ႈၽွင်းၵႂႃႇယဝ်ႉ မိူဝ်းၽႅဝ်မိူင်းၵလိင်ႇၵလဵတ်ႈတႄႉ ဢၼ်လူဝ်ႇလူဝ်ႇ မိူဝ်းၽႅဝ်မိူင်းပိူၼ်ႈ ၵျႃႉၼႆ မိူဝ်ႈၶျႃႉ ၶူဝ်းၶဝ်လီငၢမ်းငၢမ်းယဝ်ႉ ၵမ်းၼႆႉ သတၢင်းသဵင်ၶၢဝ်ႇၵေႃႈဝႃႈ ၵူၼ်းမိူင်းသင်ႇသၼႃႇ ၵူဝ်မႃးၵႃႉမိူင်းႁဝ်း ၵလိင်ႇၵလဵတ်ႈဝႆႉ ပႃးမႃးၵူႈဢသတ ဢယႃႇယႃႇဝႃႈ ၽၢၼ်ႇတႃႇၶူဝ်းငိုၼ်းၶူဝ်းၶမ်း မၼ်းမီးၵူႈၸိူဝ်ႉၵူႈမဵဝ်းဝႆႉ ဢုၼ်ႇၵီႈလႄႈပႃးၶဝ် ဢမၢတ်ႈၽွင်းမိူင်းၶဝ် မႃးဢုပ်ႇၶုၼ်ႁေႃၶမ်းယဝ်ႉ ၵမ်းၼႆႉ ႁဝ်းတေ ၵူၼ်းမိူင်းပိူၼ်ႈမႃးၵႃႉမိူင်းႁဝ်းၼႆႉ ႁဝ်းၸမ်ၵဝ်းႁႂ်ႈလႆႈလႆႈငၢႆႈငၢႆႈငၢႆႈ ပိူၼ်ႈမႃးၶၢႆပၼ်ႁဝ်းၼႆႉ ယႃႇႁႂ်ႈလႆႈသဵင်ႈငိုၼ်း ယႃႇႁႂ်ႈပိူၼ်ႈလႆႈမိူဝ်းၶိုၼ်းၼႆၼႆႉ ႁဝ်းၸီႇဝူၺ်ႇၽႃႇၸိူဝ်းၵႂႃႇ တူဝ်ၸဝ်ႈဝႃႈ ဢမၢတ်ႈသုမ်ႇမေႃလၢတ်ႈၵေႃႈ မႃးဝႃႈသူသုင်ၶိုင်ၵွႆး ၵိုတ်းၸႃႉၵွႆးသူၵႂႃႇ ယဝ်ႉၵေႃႈလႆႈ မုၼ်ယႂ်ႇၶုၼ်ႁေႃၶမ်းပႃးၼႆႉ သမ်ႉမီးဢမၢတ်ႈထဝ်ႈပႃးၼိုင်ႈ တႃမၼ်းသမ်ႉမီးတႃၶွၼ်ၼိုင်ႈ မီးတႃၶွၼ်ၵေႃႈၼႆ မၼ်းၵေႃႈၸူးတၢင်းၵူႈၶႄႇႁၵ်းသၢမ်သၢၼ်ၼႆႉ လႄႇၵႂႃႇတႄႉဢမႆႈ ၵေႃႈၵႂႃႇၽႅဝ်ဢဝ် ႁိူၺ်း ၸဝ်ႈလၢၼ် ဢေႃႈ ဢီႈသင်ၶႃႈ ဢီႈသင်ၶႃႈ သူၼႆႉပဵၼ်မဵဝ်းသင် မဵဝ်းၶုၼ်ႁေႃၶမ်းႁႃႉ။ ဢေႃႈ မဵဝ်းသထေးလူင်ၼႆၶႃႈ။ မဵဝ်းသထေးလူင်ၼႆႉ ဢူႈသူလွင်ႈမႃးႁႃႉ။ ဢေႃႈ ဢူႈႁဝ်းၶႃႈ ႁူႉႁိုင်ၼႃႇၶႃႈလူင်။ မၼ်းတၢႆႁိုင်ယဝ်ႉၶႃႈယဝ်ႉ။ ဢေႃႈ ၸဝ်ႈလၢၼ်ၼႆႉ မီးဢူႈမၼ်းၼၼ်ႉၼေႃႈ။ မီးၶႃႈ။ ဢူႈသူၼႆႉ မၼ်းၵႃႉငၢႆႈၶႃႈၸၢင်ႈၼႃႇ။ လိူဝ်သေၼၼ်ႉ မႃးလွင်းႁၢႆႉ မႃးလွင်းၽၢႆႉမိူင်းႁဝ်းၼႆႉ ၵဝ်ၵႂႃႇၸႃႉ မႃးလွင်းသုမ်းသဵင်ႈသဵင်ႈလႄႈ မႃးဢဝ်မၢၵ်ႇတႃၶၢႆပႅတ်ႈၶွၼ်ၼိုင်ႈ။ ၽိူဝ်ႇမၼ်းတေမိူဝ်းၵမ်းၼႆႉ သမ်ႉၵူဝ်မေးမၼ်းထႃႈလႄႈ သမ်ႉမႃးဢဝ်ၵူဝ်မၢၵ်ႇတႃၸဝ်ႈၵူႇမိူဝ်း ၸွင်ႇမၼ်းတႅၼ်းမႃးႁႃႉ။ ပေႃးဢမ်ႇတႅၼ်းမႃး ႁိူဝ်းသၢင်ႇၽေႃးသူ 200 ၼႆႉ ၵဝ်ပူႇဢဝ်ဢိူဝ်ႈ လၢၼ်ဢိူၺ်း ၵဝ်ပူႇဢဝ်ဢိူဝ်ႈ။ ဢေႃႈ ဢမ်ႇတႅၼ်းမႃးၶႃႈ ဢမ်ႇတႅၼ်းမႃးၶႃႈ ဢမ်ႇပႆႇၶႃႈ တၢႆၵေႃႈ ဢမ်ႇလၢတ်ႈႁဝ်းၶႃႈ။ မႃး ႁိူဝ်းသၢင်ႇၽေႃး 200 လမ်း ႁူပ်ႉယဝ်ႉ ၵမ်းၼႆႉ ဝၢႆးၼၼ်ႉ သမ်ႉမီးထႅင်ႈ မႄႈမၢၼ်ႈၵေႃႉၼိုင်ႈ ယွမ်းၵႂႃႇယိူဝ်ႉယိူဝ်ႉ ၽူႈမၼ်းၽူႈႁိူဝ်းၵႂႃႇတႄႉ တၢင်ႇဢၢတ်ႇဝႆႉဢေႃႈ။ ဢေႃႈ ၸဝ်ႈယူႇလႂ်ၶႃႈ၊ ၸဝ်ႈၶဝ်ယူႇလႂ်ၶႃႈ၊ ၸဝ်ႈပီႈၸဝ်ႈလုင်းၶဝ်ယူႇလႂ်ၶႃႈ။ ဢေႃႈ ယူႇမိူင်းသင်ႇသၼႃႇၵူဝ်ႇၶႃႈ။ မႄႈဢႃႇၼၢင်းၶဝ်ဢိူဝ်ႈ မႃးၵႃႉႁၢင်ႈၶၢႆႁၢင်ႈၶႃႈ ၵႃႉၵူႈမဵဝ်းၶႃႈယဝ်ႉ။ ဢေႃႈ ႁိူဝ်းသၢင်ႇၽေႃးပႃးမႃးၵႃႈဢိူဝ်ႈၶႃႈ။ ဢေႃႈ ႁိူဝ်းသၢင်ႇၽေႃးၼႆႉ ပႃးမႃး 500 လႆႈၶိုၼ်းၸၼ် 300 ဝႆႉၶႃႈယဝ်ႉ။ ၵွပ်ႈပိူဝ်ႈမၢၵ်ႇတႃလႆႈပေႃႉမႃးၵူႈပိူၼ်ႈမိူဝ်ႈလႂ် ဢမ်ႇလႆႈတႅၼ်းမႃးၶႃႈ။ ဢေႃႈ လႆႈၵေႃႈတေႃႇယႃႇၶႃႈလႄႈ။ ဢူႈသူၸဝ်ႈတွင်းမႃးၶႃႈဢိူဝ်ႈၼႆ။ ဢေႃႈ မႃးၶႃႈ တၢႆယဝ်ႉၶႃႈလူး။ တၢႆၵေႃႈလုၵ်ႈလႆႈတၢႆဢႃႈ။ ႁိုဝ် ဢမ်ႇသင်ႇၵႂၢမ်းႁၢင်ႈၶႃႈ၊ ဢမ်ႇသင်ႇၵႂၢမ်းၸိူင်ႉႁိုဝ် လူဝ်ႇသင်ႇၸိူင်ႉႁိုဝ်ၶႃႈ။ ဢူႈသူၸဝ်ႈၼႆႉ မႃးၼွၼ်းလူၺ်ႈၵဝ်ၶႃႈၼႆႉ သမ်ႉပေႃးလႆႈၸပ်းတွင်ႉပႃးတူဝ်ဝႆႉ။ မၼ်းလၢတ်ႈဝႆႉဝႃႈ ပေႃးပႆႇမႃး ယႃႇပေၽူမ်ႈၵိူတ်ႇလုၵ်ႈဝႃႈၼႆ။ မိူဝ်ႈလဵဝ်ၼႆႉ မၼ်းသမ်ႉတၢႆ ဢမ်ႇသင်ႇၵႂၢမ်းၸိူင်ႉမႃး။ ၵဝ်ၶႃႈၵေႃႈ ၶႂ်ႈၵိူတ်ႇဝႃႈ ၶႂ်ႈၵိူတ်ႇၼႆ ဢမ်ႇသင်ႇၵႂၢမ်းမႃးၼႆလႄႈ ပဵၼ်လုၵ်ႈပွင်းၶႃႈပေႃႈဢိူဝ်ႈ။ ဢမ်ႇသင်ႇၵႂၢမ်းမႃး ၶေႃႈႁိူဝ်း 200 လမ်း တေဢဝ်ပၼ်လုၵ်ႈဢွၼ်ႇၶႃႈယဝ်ႉ၊ ဢဝ်ပၼ်လုၵ်ႈဢွၼ်ႇၶႃႈယဝ်ႉ။ ဢမ်ႇၸႂ်ႈႁိုဝ်ၶႃႈ။ ဢႃးလူဝ်း ဢူႈၶဝ်ၵေႃႈ လၢတ်ႈလႄႈ ႁဵတ်းၸႃႉၼေႃႈ။ ဢၼ်ၼၼ်ႉ မၼ်းမႃးႁိုင်ယဝ်ႉၶႃႈယဝ်ႉ ၸဝ်ႈဢႃႇၼႃႇ။ ဢူဝ်း ႁိုင်ဢိူဝ်ႈ တေမိူဝ်ႈဢူႈသူမႃးၵႃႉမႃးၶၢႆလူး၊ မၼ်းလၢႆ ဢမ်ႇၸႂ်ႈလူးၼႆႉ၊ ပေႃးဢမ်ႇလႆႈငိုၼ်းလႆႈၶမ်း ႁိုဝ်ၵႃႈၸၢင်ႈၵိူတ်ႇလႃႇၼႆ၊ ဢမ်ႇၸႂ်ႈမၼ်းလၢႆလူးၼႆ၊ မၼ်းငိုၼ်းမၼ်းၶမ်းလူးၼႆ။ ဢူႈသူသမ်ႉသင်ႇၵႂၢမ်းမႃး ဢူႈသူၵေႃႈတၢႆၼႆ ၵေႃႈဢမ်ႇၸႂ်ႈၵူၼ်းမၼ်းလၢႆလူး။ မႃး မႃး ႁိူဝ်းသၢင်ႇၽေႃးသူ ၸဝ်ႈ 200 လမ်း 200 လမ်း ၽဵဝ်ႈ ၽဵဝ်ႈ ယွၼ်းၶိုၼ်ႈ 100 လမ်းဝႆႉၵမ်းၼႆႉ ႁူဝ်း ပဵၼ်ၼႆလႆႈ ဝႃႈၼႆမႃး။ ယွၼ်းၵမ်းၼႆႉ ဢမ်ႇၸႂ်ႈ ဢမၢတ်ႈၵေႃႉၸဝ်ႈ မိူဝ်းတိူင်ႇပၢင်ႇယဵပ်ႇၶုၼ်ႁေႃၶမ်း ႁိူဝ်းသၢင်ႇၽေႃး 500 ၶိုၼ်ႈ 100 ဢႃႈၶႃႈၸဝ်ႈ တီႈႁိုဝ်ၶႃႈ။ မိူဝ်ႈလဵဝ်ၼႆႉ တူဝ်ပိူၼ်ႈၵေႃႈႁူႉလႆႈ ငိုၼ်းၶမ်းပိူၼ်ႈၵေႃႈႁူႉလႆႈၼႆ တေႁႂ်ႈၶႃႈၸဝ်ႈ။ ၺၢၼ်ႇသူႇၼႆႉ ၸႂ်ႈမႃးၵေႃႈ ဢဝ်သႅင်ၵဝ်ၼႆႉ ၵႂႃႇမူၵ်းၵႂႃႇသိုဝ်ႈ တီႈပၢင်ႁိူဝ်းၶဝ်ၼၼ်ႉ။ ဢဝ်သႅင်မူၵ်းတီႈပၢင်ႁိူဝ်း ပေႃးလိုၵ်ႉလိုၵ်ႉမႃး လႆႈပွႆႇၵွင်ႈပွႆႇမျွၵ်ႉ သွၵ်ႈၽူႈလၵ်ႉသႅင်ၼႆလႄႈ ၵႂႃႇသွၵ်ႈၼႆႉ ၵႂႃႇလႂ်မတ်ႉၶေႃးၶဝ် ႁုပ်ႈၶိုၼ်းႁိူဝ်းသၢင်ႇပေႃးၶဝ်ပႅတ်ႈ ဝႃႈ ၼႆၵိၼ်ၵျူဝ်ႇၵျူဝ်ႇၵႂႃႇ ဢေႃႈ ၸႂ်ႈတႄႉ တီႈမတ်ႉၵွင်ႈ သမ်ႉပွႆႇတႄႇၶဝ်ၵေႃႈမႆႈႁႄႉ။ မႃးၵႃႉမႃးၶၢႆဢႃႈႁႃႉ။ ဢေႃႈ မႃးၵႃႉမႃးၶၢႆ ႁိူဝ်းသၢင်ႇပေႃးၶႃႈ။ ပေႃးလဵဝ်တႄႉ ၵႃႉဢမ်ႇၸႂ်ႈဝႃႈ ၶၢႆဢမ်ႇၸႂ်ႈမႃးသုမ်းလၢႆသွင်မႅၼ်ႈၼႆႉ 400 ၵေႃႉၶႃႈယဝ်ႉ။ ၵိုၼ်းပၢၵ်ႇၵေႃႉၶႃႈ တႃႇတေလႆႈၵိၼ်မိူဝ်းၼႆႉ ဢမ်ႇၸႂ်ႈၶႃႈယဝ်ႉ။ ဢလူဝ်း ဢၢႆႈၼွႆႉ ဢီးလူၸႂ်ၸူဝ်ႈသဝ်းတႄႉတႄႉၶႃႈ။ သိုဝ်ႉငၢႆႈၶၢႆလီၶႃႈ ၵမ်းၼႆႉ ပဵၼ်ၶႃႈၼႆႉ ၵွၼ်ႇတႃႇမိူဝ်းၼႃႈ ၶျၢမ်းသႃႇၶႃႈယဝ်ႉ။ ၶိင်းၵေႃႈတေမႃးဢဝ် ၶုတ်းၶုတ်းႁၢပ်ႇသၢႆး ဢဝ်သႅင်မူၵ်းဝႆႉပၼ်ၽၢၼ်ၼႆႉ ပေႃးဢဝ်မႃး လိုၵ်ႉလိုၵ်ႉမႃးယဝ်ႉ ပေႃးၼႆ ပေႃးလိုၵ်ႉမႃး ပေႃးၼႆ ႁၼ်မွၵ်ႈၼႆ ပႅၼ်ႇၵမ်းဝႃႈ သင်မဵဝ်းၼႃႇလီႇတႄႉ ၶႃႈတွင်ႈၵူၺ်း ၸမ်လိုမ်းမႃးၼႆ လူးၼၼ်ႉတႄႉ။ ပေႃးတွင်ႈၵူၺ်း ၸမ်လိုမ်းမႃးၼႆ သိင်ႇၵွင်ႈႁႂ်ႈဢွၵ်ႇတႄႉဢေႃႈ။ သိင်ႇၵွင်ႈႁႂ်ႈပိုင်ႈ မၼ်းမူၵ်းၵႂႃႇႁူဝ်မႃးႁိုဝ် ပိုင်ႈ ပိုင်ႈ ပႃႇပုင်ႇမူႇထၢမ်ၶဝ် လုၵ်ႉလႆႈ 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 တေႃႇပဵၼ်ၸဝ်ႈသိင်ႇမွင်း ထဝ်ႈလူင်မေႃး ၵႆႇႁေႃၶႃႈ။ လုၵ်ႉလႆႈ လုၵ်ႉလႆႈ လုၵ်ႉဝႆးဝႆး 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 လုၵ်ႉလႆႈ လုၵ်ႉၽၵ်းၽၵ်း လုၵ်ႉၽၵ်းၽၵ်းၶႃႈ။ ၽႅဝ်မႃး ယၢင်ႇၶႃႈ ယၢင်ႇၶႃႈ သႅင်ႁၢႆ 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 ႁိူၼ်းၽဝ်ၶဝ်ၼႆႉ ဝႃႈႁိူၼ်းႁဝ်းမီးလႄႈၶႅၵ်ႇ ႁိူၼ်းႁဝ်းမီးၶႅၵ်ႇ မတ်ႉၶႅၵ်ႇ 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 သႅင်ႁၢႆယဝ်ႉ မတ်ႉၶႅၵ်ႇ မတ်ႉၶႅၵ်ႇ ဝႃႈမတ်ႉၶႅၵ်ႇ မတ်ႉလႆႈၶႃႈ။ ဢူဝ်း လူဝ်ႇဝႃႈ ႁိူၼ်းၽဝ်မူႇၼႆႉ မၼ်းမူႇထႃႈ မႃးၶိုၼ်ႈသွၵ်ႈ ဢဝ်မႆႉၵူတ်ႇႁိူၼ်းၼေႃႈ ၵမ်းၼႆႉ သႅင်ႁၢႆ သႅင်မူႇၼႆႉ ၽူႈၼေႃႈ ၵမ်းႁၢႆ ၶိုၼ်းလႆႈမတ်ႉၶႅၵ်ႇမႃး မတ်ႉၶႅၵ်ႇ မတ်ႉၶႅၵ်ႇ ၵမ်ႈၽွင်ႈ မႃးၶၢႆပႅၵ်ႇၵေႃႈ မတ်ႉပႅတ်ႈၼေႃႈ ၵမ်းၼႆႉၼေႃႈမႃး။ လူဝ်ႇဝႃႈၸႃႉ ၵမ်ႈၽွင်ႈ မႃးၶၢႆၽိုၼ်းဢဝ်ဝႆႉ မႃးၼွၼ်းၶိုၼ်း မတ်ႉပႅတ်ႈၼေႃႈ။ ၵမ်ႈၽွင်ႈ မႃးၶၢႆတွင် မႃးၺႃးတၢင်းမွင် မတ်ႉပႅတ်ႈၼေႃႈ။ ၵမ်းၼႆႉ လူဝ်ႇဝႃႈၸႃႉဝႆႉ ၵမ်ႈၽွင်ႈ မႃးၶၢႆၶူဝ်း မႃးၶၢႆမေႃႈ ၶၢႆၸေႃႉ ၶၢႆဝၢၼ်ႇ ၶၢႆၵႅဝ်ႈသၼ်ႇ ၵိုတ်းသင် မတ်ႉမူတ်း။ မိူဝ်ႈလဵဝ်မႃး ၵူၼ်းၼႆႉ သွႆးသွႆးဢဝ်ၵမ်းၼႆႉ သူလၵ်ႉၶုၼ်သႅင် ၶုၼ်ႁေႃၶမ်းမႃးႁိုဝ်။ ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ တႃႇဝုၼ်ႇၸဝ်ႈႁိူၼ်း ထွၵ်ႇၶၢမ်ႇလႄႈ မိူဝ်ႈလဵဝ်ၼႆႉ ၶႅၵ်ႇသူၼႆႉၼႆ ဝႃႈၸဝ်ႈႁိူၼ်းထွၵ်ႇၶၢမ်ႇလႆႈ ဝႃႈၸဝ်ႈႁိူၼ်းထွၵ်ႇၶၢမ်ႇၵေႃႈပွႆႇ ၸဝ်ႈႁိူၼ်းပႆႇထွၵ်ႇၶၢမ်ႇၵေႃႈပႆႇၸၢင်ႈပွႆႇ ပေႃးပႆႇႁဵတ်းႁၼ်သဵင်ၶုၼ်ႁေႃၶမ်း ပေႃးပႆႇၸၢင်ႈပွႆႇ။ ၵမ်းၼႆႉ ပိူၼ်ႈၵေႃႈဝၢင်းလူင်းၵႂႃႇ ၵမ်းၼႆႉ မူႇထၢင်ႇၶဝ်ၵေႃႈ ၵူၼ်းပၢၵ်ႇပၢၵ်ႇပၢႆ ၵမ်းၼႆႉ လႆလူင်းၵႂႃႇတင်းၶဝ်ယဝ်ႉ တင်းၵႄႈၵႃႈႁိုဝ်သၢင်ႈၽေႃးၶဝ် ၵမ်းၼႆႉ ယႃႇတူင်ႉႁႃႉ။ ဢေႃႈ ယူႇၶႃႈ။ သဵင်ႁၢႆၶုၼ် သဵင်ၶုၼ်ႁေႃၶမ်းႁၢႆၶႃႈဝႃႈ သူၸဝ်ႈလၵ်ႉမႃးယူႇ။ ဢမ်ႇလၵ်ႉၶႃႈ ဢမ်ႇလၵ်ႉၶႃႈ။ လၵ်ႉယဝ်ႉ။ ဢမ်ႇလၵ်ႉၶႃႈ မိူင်းႁဝ်းၶႃႈယင်းမီးၶႃႈ။ မိူင်းသူမီးၵေႃႈ သူမႃးလၵ်ႉၶုၼ်ႁေႃၶမ်းႁဝ်းထႅင်ႈယဝ်ႉ။ မိူဝ်ႈလဵဝ်ၼႆႉ သူတေလႆႈတူၵ်း။ ၸႂ်ႈၶႃႈ။ ႁဝ်းၶႃႈယွၼ်းသွၵ်ႈ ယွၼ်းၵူတ်ႇတူၺ်း ပေႃးၶႃႈလႆႈတူဝ်သူၸဝ်ႈၵဝ်ႇၼႆ မိူင်းႁိူဝ်းသူၸဝ်ႈတေလႆႈသုမ်း။ ႁူဝ်ၵႄႇသူၸဝ်ႈတေလႆႈတူၵ်းထွင်ႇ။ ၵူၼ်းၶႃႈ ၵူၼ်းသူၸဝ်ႈၼႆႉ တေလႆႈပူၼ်ႉပၢတ်ႇယဵဝ်ႈမႃး ၶႃႈယဵဝ်ႈဝူၼ်ႉ ၵူၼ်းလွႆၶူဝ်းၶႃႈ။ ၼႂ်းၸိုင်ႈမိူင်း ၼႂ်းၸိုင်ႈတိူဝ်းမိူင်းႁဝ်းၶမ်း ၵႃႈလိင်ႇၵႃႈလဵတ်ႈၼႆႉ ၵူၼ်းတၢႆဢိၵ်ႇမဵတ်ႉ ၵူၼ်းတၢႆဢိၵ်ႇၸေႃႉၵေႃႉ တေလႆႈမိူဝ်းၶိုၼ်းၶႃႈ။ ႁဝ်းၶႃႈယွၼ်းသွၵ်ႈသႅင်ႁဝ်းၶႃႈၸိူဝ်းၼႆႉ ဢေႃႈ သွၵ်ႈၶႃႈလႄႈ။ ပေႃးဝႃႈမီးလႆႈ တႃႇဝုၼ်ႇၶၢမ်ႇၶႃႈယဝ်ႉ ဢမႃႉၶၢမ်ႇၶႃႈ။ လႅင် သွၵ်ႈဢႃႈ သွၵ်ႈပၢပ်ႈလႄႈ သွၵ်ႈၶိုၼ်းလႄႈ ၶုတ်းဢွၵ်ႇမႃးၼႂ်းသၢႆး ဢွၵ်ႇမႃးႁေ ၼႆယဝ်ႉ ၼႆယဝ်ႉ။ သႅင်ၵဝ်ၼမ်ႉၶုၼ်ႁေႃၶမ်းႁဝ်းၼႆႉ မႃးၼႂ်းမိူင်းသူၸဝ်ႈ ၵေႃႉလႂ်ပဵၼ်ငဝ်ႈ ၼႆ ၵေႃႉလႂ်သထေးလူင် ၼႆၶႃႈ။ မႃး မႃးဢဝ်သႂ်ႇထွင်ႇပႅတ်ႈၵေႃႈမႆႈ ၵူၼ်းသူၸဝ်ႈ 500 မႃး ၸဵတ်းၵၼ်ႁဵတ်းၵူၼ်းလွႆၶူဝ်းလႄႈ ၸဵတ်းၵၼ်ႁဵတ်းၵူၼ်းႁႃ ၵူၼ်းပၢတ်ႇယိူဝ်ႈဝူဝ်းလႄႈ ၵူၼ်းပၢတ်ႇယိူဝ်ႈမႃႉလႄႈ ၵူၼ်းၵႃႉယိူဝ်ႈၵႂၢႆးလႄႈ ၵူၼ်းလုမ်းလႃးႁေႃႇၵိူဝ်သၢႆးလႄႈ ၵူၼ်းတၢၵ်ႇၶဝ်ႈ ၵူၼ်းတၢၵ်ႇၶဝ်ႈလႄႈ ၵူၼ်းလိုပ်ႈၵႆႇလႄႈ မိူဝ်ႈလဵဝ်ၼႆႉ ယူႇဝႃႈႁႃႉ ဢမ်ႇလႆႈမိူဝ်းၵေႃႈယဝ်ႉ ဢမ်ႇလႆႈမိူဝ်းၵေႃႈယဝ်ႉ ၶိင်းသထေးလႄႈ တူၵ်းထွင်ႇ ၵွပ်ႈပိူဝ်ႈၵႃႈၵၢၼ်ယၢမ်းမိူဝ်ႈမီးမၼ်းၼၼ်ႉ ပုမ်ၵွင်ႇယၢမ်းမႃး ယၢမ်းမႃးပေႃးမႃးႁၼ် ၶိင်းဢလွင်ႇသထေး ပဵၼ်ၽေးလႃးလႃးၵႂႃႇၶမ်ၽၢၼ်လႄႈ ၵႃႈမိုဝ်းၵေႃႈတၼ်း မိုဝ်းၵေႃႈဢမ်ႇပေႃးထၢၼ်ႇတၼ်း ဝၼ်းၵေႃႈဢမ်ႇပေႃးထၢၼ်ႇပႅၼ်ႇ ဢၼ်လႂ်ၵေႃႈမၼ်းၵႂႃႇၵေႃႈမီးမၼ်းဢမ်ႇငႅၼ်းလႄႈ ၸွင်ႇဝႃႈၵႂႃႇၵေႃႈဢမ်ႇပေႃးမၢၼ်လႄႈ ၵႂႃႇတူၵ်းၽၢၼ်မိူင်းပိူၼ်ႈဢိတ်းၼိုင်ႈၼၼ်ႉယဝ်ႉ။ ယဝ်ႉ ၵမ်းၼႆႉ တပႄးတႄႉ ပိူၼ်ႈမႃးလႄႈ ၵွင်ႉၵေႃႈ ပိူၼ်ႈဢဝ်ႁဵတ်းတၢၵ်ႇဢီႇၸေႃႉ ၵူၼ်းတၢၵ်ႇဢီႇမဵတ်ႉ ၵူၼ်းတၢၵ်ႇၽၵ်းသူမ်ႈႁေ ၵူၼ်းလွႆၶူဝ်း တႃႇပၢတ်ႇယိူဝ်ႈဝူဝ်း ဢဝ်ယိူဝ်ႈၵႃးၶႃႈ ၶႃႈယိူဝ်ႈ ၶႃႈယိူဝ်ႈၵႂၢႆး ၶႃႈယိူဝ်ႈမႃႉ ၸႃႉၼႆၵွႆးၼႃႇ ၵမ်းၼႆႉ ပိူၼ်ႈၵေႃႈဝႃႈ ၵမ်းၼႆႉ ၸႃႉဢဝ်ဝႆႉ ပိူဝ်ႈၶျုၵ်ႈဝႆႉၵူၼ်းၸိူဝ်းၼႆႉ ယႃႇပၼ်ၶဝ်မေး ဝႃႈၼႆဝႆႉ။ ယႃႇပၼ်ၶဝ်မေး ပေႃးၶဝ်မေးလႄႈ မၼ်းလႆႈ ယႃႇၼႆဝႃႈ ယႃႇပၼ်ၶဝ်မေး ၵွႆးၵႃႈ ၸႂ်သမ်ႉပတ်ႉ သမ်ႉၶျုၵ်ႈဝႆႉ ပိူၼ်ႈႁိုင်ၼႃႇၵေႃႈလူး။ မႄႈယိင်းလႄႈၵူၼ်းၸၢႆး ၵမ်းၼႆႉတႄႉ ပဵၼ်ၵၢႆးလႄႈၵိူဝ် ပေႃးမဵဝ်းၺႃးၵၼ် သမ်ႉလိူဝ်လႆႈ ဢမ်ႇၸႂ်ႈ ၵူၼ်းၸၢႆးၵေႃႈ ယူႇတၢင်းၶႂ်ႈလႆႈ မႄႈယိင်းၵေႃႈ ယူႇတၢင်းၸႂ်မႆႈ သၵ်းလၵ်းလွမ်ၵဝ်းၵၼ် လၵ်းလွမ်ဢူႇၵၼ် လၵ်းလွမ်ၵဝ်းၵၼ် ဢူႈမႄႈပိူၼ်ႈပၼ် သမ်ႉလၵ်းတၢပ်ႇ မႄႈယိင်းၵေႃႈ သမ်ႉၶႂ်ႈဝႃႈယၢပ်ႇ သမ်ႉဢဝ် ပေႃးဢမ်ႇၸႂ်ႈ ပဵၼ်ႁိူၼ်းပဵၼ်ယေးမႃး ၵမ်းၼႆႉ မီးလုၵ်ႈမႃး တီႈဢိတ်းတီႈၼွႆၼႆ ၵမ်းၼႆႉ ယူႇၵႂႃႇ ပီလႄႈပီ လိူၼ်လႄႈလိူၼ် ဝၼ်းလႄႈဝၼ်း ဝတ်းဝတ်း ႁဵတ်းၼႆယဝ်ႉ။ ၵမ်းၼႆႉ သၢႆၵႂၢမ်းၶိုၼ်းလႃႈ မႃးၸပ်းၶပ်ႉႁႃ ၵူၼ်းၼၢႆးလူင်သထေး ၼၢင်းဢမေႇပုမ်ႇပို ဢမ်ႇႁူႉပဵၼ်ႁိုဝ် ၽူဝ်မၼ်းၼၢၼ်းမႃး ၼၢႆးဢွင်ႇသထေး တဵၼ်းၸႃးၸႂ်လမ် လွႃႈသၢၵ်ႈလုၵ်ႈမၼ်းၵေႃႈ မီးၼမ်လိူၼ်မႃးဝၼ်းမႃး ၼႂ်းပီဝၼ်းၵႃႈ ဢမ်ႇသၢၼ်ႇသေလႄႈ ၼၢႆးသထေးၵေႃႈ ၵုမ်ႇယႂ်ႇၵႂ်ႈတွင်ႉ သဵင်ပွင်မၼ်း ထၢၼ်ႈပေႃးဢမ်ႇထွမ်ႇလႆႈ မၼ်းၵေႃႈၸႂ်မႆႈတႄႉတႄႉဝႃႈဝႃႈ ၵွပ်ႈပိူဝ်ႈၽူဝ်ၵႂႃႇ ၵေႃႈဢမ်ႇႁူႉတၢင်းပွၵ်ႈ ၵုမ်ႇမၼ်းၵေႃႈ ၵူမ်ႈယွၵ်ႇမႃးယဝ်ႉ။ ၼၢႆးသထေးလူင်ၵေႃႈ ၵမ်းၼႆႉ ၵုမ်ႇမၼ်းၵေႃႈ ယႂ်ႇမႃး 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 တေၵမ်းၼႆႉ လႆႈမႃး 6 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 7 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 8 လိူၼ်ၵေႃႈ ၽူဝ်ဢမ်ႇမႃး၊ လႆႈမႃး 9 လိူၼ်ၵေႃႈ ၽူဝ်ဢမ်ႇမႃးယဝ်ႉ။ ဢေႃႈ ၶိင်းသထေး ၵႂႃႇဝတ်ႉမေးမႂ်ႇယဝ်ႉဢႃႈ။ ၵႂႃႇၸႂ်ယႂ်ႇမေးငိုၼ်း ၵႂႃႇၸႂ်ယႂ်ႇမေးလိုၼ်းယဝ်ႉ ၵႂႃႇဝတ်ႉၼၢင်းငိုၼ်း ၼၢင်းၶမ်း ၼၢင်းသႅင်ယဝ်ႉၵႂႃႇ ၵႂႃႇဝတ်ႉၼၢင်း ၵႂႃႇၽႅင်ၼၢင်းထူၺ်း ၼၢင်းမူၺ်း ၼၢင်းႁွမ်ယဝ်ႉၵႂႃႇ။ မိူဝ်ႈလဵဝ်ၼႆႉၵေႃႈ ၸပ်းတွင်ႉပႃးမၼ်းယဝ်ႉ ယူႇလႂ်မၼ်း မၼ်းမႃး တိူင်းမႄႈမၼ်းၵႂႃႇ ဢီႈႁႃမီးသင်ၵေႃႈ ၵိၼ်ၼၼ်ႉၵႂႃႇ ဝႃႈၼႆၵေႃႈမႆႈ။ ၵူၼ်းၼႂ်းဝၢၼ်ႈၼႂ်းသူၼ်ၵေႃႈ ၸွင်ႇမႃးလုမ်းလႃး 10 လိူၼ်မႃးၵေႃႈမႆႈ ၵိူတ်ႇတႄႉမႆႈ ပေႃးၵိူတ်ႇမႃး သမ်ႉၶိုၼ်းပဵၼ်မႄႈယိင်းဢွၼ်ႇၵေႃႈ ဢႃးလူဝ်း ႁၢင်ႈလီၼႃႇၵမ်းၼႆႉ။ မၼ်းၵေႃႈ တွင်ႈတၢင်ႇပၼ်ၸိုဝ်ႈၵူၺ်းမႃး ၽွင်းဝႃႈ ၼၢင်းဢီႈသင်လႄႈၼႆ ၵွပ်ႈပိူဝ်ႈမိူဝ်ႈလဵဝ် ၸႃႉၸပ်းသၼ်ႇထေႇမႃးၵေႃႈ ၽၼ်ပၵ်းမွၵ်ႇငႃးပႃးလႄႈ ႁွမ်ႁွမ်တႃႇ ဢယွင်ႇၶျွၵ်ႉပႃး ဢေႃႈ ဢယွင်ႇ ယွင်ႇႁႃႈပိူင်ၼၼ်ႉ တေပဵၼ်ထူၼ်ႈထူၼ်ႈၼႆလႄႈ တွင်ႈဝႃႈ ၼၢင်းပိၼ်ႇၸမႃႇလီႇ ၼၢင်းပိၼ်ႇၸမႃႇလီႇ ဝႃႈၼႆ။ ယႂ်ႇမႃး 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 ၼၼ်ႉၼႃႇ ၵမ်းၼႆႉ ၸၢၵ်ႈၼၢင်းလႆႈမႃး 3 လိူၼ် 4 လိူၼ် 5 လိူၼ် 6 လိူၼ် 7 လိူၼ် 8 လိူၼ် 9 လိူၼ် 10 လိူၼ် 11 12 ပီၼိုင်ႈ လႆႈမႃး 2 ပီ 3 ပီ 4 ပီ 5 ပီ 6 ပီ 7 ပီ 8 ပီ 9 ပီ 10 ပီ 11 12 ၵေႃႈ 12 ၶူပ်ႇ ၼႆႉၵေႃႈ ဝႆႉတေႃႇၵႂၢမ်းတႆးၼွႆႉ ႁေႃၼၢင်းမီးယွႆႈပွၵ်ႈ ယွၵ်ႇလႄႈ ပဵၼ်ဢၼ်ဢွၵ်ႇတွၵ်ႇၶၢဝ်ႇ ဢၢႆႈသႂ်ႇၽႂ်ႁၼ်ပေႃးဢၢမ်း ယၢမ်းလီသုတ်းၵႄႈ ၼၢင်းလုၵ်ႈသထေးၵွႆၶၢဝ် ပႆပဵၼ်သၢဝ်ပိူၼ်ႈပူၼ်ႉပႅင်းတွၼ်း မွၼ်းၼၢင်းႁၢင်ႈယၢင်ႈသႂ် မုၵ်ႉငႃႈၽိုၼ်ယၵ်ႉၵူၺ်း မိူဝ်ႈၵၢမ်ႇလႂ်ယင်းတေႃႇႁွၼ်ဢိမ်ႇ ၸေးၸိမ်ႇၽၢၼ်ႇတႃႇ မၢၵ်ႇတႃႇ ပၸ်ႉၸၵုမဵတ်ႉတႃႇယဝ်ႉ။ ၵွႆးၵႃႈ ၼၢင်းပိၼ်ႇၸမႃႇလီႇၼႆႉၵေႃႈ ယႂ်ႇမႃးၸွမ်းၵႄႈမႄႈ ႁဵတ်းၼၼ်သေယဝ်ႉ သေၸႃႇ 13 14 15 ထိုင်မႃး 16 ထိုင်မႃး 17 ႁဵတ်းပဵၼ်ၼႃႈသၢဝ်ယဝ်ႉ။ ၵမ်းၼႆႉ ၽႂ်ၵေႃႈပဵၼ်ဢၼ်မဵတ်ႉတႃႇပူႇသူင်ႇ သိူဝ်ႇယိၼ်းၼႂ်းၵဵင်းၸွႆႈႁွၼ်တႅၼ်း ပိၼ်ႇၸမႃႇလီႇ ၸႂ်ႁိပၢင်ၵႃႇၵိသေႇၶျႃႇ ၶွင်ပိူဝ်ႈမၼ်းလဝ်ႈမဝ်း ၵေႃႈတႃႇဢၢႆၵူၼ်းၸၢႆး ပဵၼ်ငရၢႆးၵႃႈမိူင်းၵွၼ်း ၼူၼ်းၼႃႈၶဝ်ထႃႈ ၽႂ်လႂ်ၵေႃႈ ယိၼ်းႁၵ်ႉၼၢင်းသထေး ပူၼ်ႉၼမ်မျႃး။ ၼၢင်းၼႆႉ ယႂ်ႇမႃး ယႂ်ႇမႃး သၢၵ်ႈ 17 ယဝ်ႉၼႆႉ ပဵၼ်သၢဝ်ယဝ်ႉ လဝ်ႈၼႃႇယဝ်ႉ ၵမ်းၼႆႉ သတႃႇမိူဝ်းထိုင်မိူဝ်ႈယႂ်ႇ ၶုၼ်ႁေႃၶမ်း မိူင်းသင်ႇသၼႃႇ ၵူဝ်ပေႇၵီႇဝႃႈ လုၵ်ႈၼၢင်းသထေး ၵၢင်ဝဵင်းၼႆႉ လဝ်ႈၼႃႇၶႃႈၼႆ ၶုၼ်ႁေႃၶမ်း ၸဝ်ႈပိူၼ်ႈမိူဝ်းထၢမ်မႃး ၵမ်းၼႆႉ ၵႂႃႇမိူဝ်းထၢမ်မႃး ၶဝ်ၸဝ်ႈလႆႈၵႂႃႇမိူဝ်းထၢမ်မႃးလူး လုၵ်ႈၼၢင်းသထေး လဝ်ႈၼႃႇဝႃႈ ၵဝ်ဝၢင်းမေးၼွႆႉထႅင်ႈဢိတ်းၼိုင်ႈဝႃႈ ဢၼ်မေးလူင်တႄႉ ၶႅပ်းႁူဝ်ဝႆႉၵၼ်တၼ်းတႄႉ ဢၼ်မေးၼွႆႉၼႆႉတႄႉ လူဝ်ႇဝႃႈသင်ဢႃႈ ဝႃႈၼႆၵမ်းၼႆႉ မူႇလႄႈ ၶုၼ်ႁေႃၶမ်းၸဝ်ႈ ပိူၼ်ႈမိူဝ်းထၢမ်မႃးယဝ်ႉၵေႃႈ မႃး ပိူၼ်ႈဢဝ်ဢမၢတ်ႈမူႇဢၼ်ၽွင်းမိူင်းၶဝ်မိူဝ်း ပေႃးမိူဝ်းၽႅဝ်ဝႃႈၼႆဢေႃႈ မိူဝ်းၽႅဝ်ဝႃႈၼႆဢေႃႈ ၼၢင်းသထေး သူးဝေႇသဵင်ဝၢၼ် ထတ်းတႃႉထၢမ်ၶဝ်မႆႈ ဢေႃႈ ၸဝ်ႈပူႇမႃးလူး မႃးလႄႈ ၶဝ်မႃးယၢင်ႇၶႃႈ ၸဝ်ႈပူႇၸဝ်ႈလုင်းႁဝ်းၶဝ်ၶႃႈ။ မႃး ၼၢင်းသထေး မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမူႇယႂ်ႇၶုၼ်ႁေႃၶမ်းႁဝ်း မီးထူင်ယဝ်ႉ ၶႂ်ႈလႆႈထွင်းဝႃႈ၊ မီးၵေႃႉၼွၼ်းပွင်းယဝ်ႉ ၶႂ်ႈၼွၼ်းၵေႃႉၼွၼ်း ၶႂ်ႈလႆႈၵေႃႉၼွၼ်းၸမ်ဝႃႈ၊ မီးၶုၼ်ႁေႃၶမ်းႁဝ်းၼႆႉ မီးၼမ်ၵေႃႈ ပႆႇႁၵ်ႉမိူၼ်ၼင်ႇၵူၼ်းလဝ်ႈ လုၵ်ႈၼၢင်းသထေးဝႃႈ။ ၼၢင်းပဵၼ်ၸမႃႇလီႇ တိုၵ်ႉပဵၼ်သၢဝ်သူၺ်ႇပီႇလႄႈ ၸင်ႇဝႃႈ မူႇယႂ်ႇၶုၼ်ႁေႃၶမ်းႁဝ်း မီးဢၶႅတ်ႈမႅတ်ႉတႃႇ ဢမိၵ်ႉဢယႃႇလႄႈ ၶျႃႉလူင်းပူင်ပၼ် ႁႂ်ႈဢၼ်ဢၢပ်ႈပၼ်မိူဝ်းၵမ်း ဢဝ်မိူဝ်းမီးၶုၼ်ႁေႃၶမ်းယဝ်ႉ ဝႃႈၼႆဝႃႈ လုၵ်ႈၼၢင်းသထေးလူင်ၼႆႉ။ ဢေႃႈ ၸႂ်ႈတႄႉၸႂ်ႈၶႃႈ၊ ဢမ်ႇၸႂ်ႈဝႃႈ ၶႃႈၵႂၢႆးလႆႈမီးလုၵ်ႈ ဢမ်ႇၸႂ်ႈၶႃႈၶႃႈ။ ၼႆႉတႄႉ ႁႃးၶိင်းသထေး ပွင်ပိင်ႇၺႃႇၵၼ်လႄႈ မီးမႃးၶႃႈဢေႃႈ။ ပွင်ပိင်ႇၺႃႇၵၼ်လႄႈ မီးမႃးၶႃႈ။ ယႃႇပေဝႃႈ လုၵ်ႈၼၢင်းသထေးၵႂၢႆးၶႃႈ၊ ၵႂၢႆးၵႃႈ ပေႃႈၶဝ်ပႆႇမႃးၼႆႉ ပႆႇၸၢင်ႈပၼ်ၶႃႈ၊ ပေႃႈၶဝ်ပႆႇမႃး ပႆႇၸၢင်ႈပၼ်။ မၼ်းၵႂႃႇၵႃႉတႄႇမိူဝ်ႈ ဢသၢၵ်ႈလုၵ်ႈလႆႈ 3 လိူၼ်ၼႂ်းတွင်ႉၶႃႈယဝ်ႉ၊ ၶႃႈၵေႃႈ ပွင်ႉၵူႈဝၼ်းၵူႈဝၼ်း မၼ်းမႃးယိၼ်းဝႆႉၶႃႈယဝ်ႉ။ မိူဝ်ႈလဵဝ်ၼႆႉ ဢသၢၵ်ႈလုၵ်ႈဢီႈသမ်ႉ ပေႃးလႆႈ 17 ပီယဝ်ႉ၊ ပေႃႈၶဝ်ပႆႇမႃးၼႆႉ ပႆႇၸၢင်ႈပၼ်ၶႃႈ၊ ဢမ်ႇပၼ် ဢမ်ႇပၼ်ၶႃႈ၊ ပဵၼ်ၶုၼ်ဢီႈသင်ၵေႃႈယဝ်ႉၶႃႈယဝ်ႉ၊ ၶုၼ်ၸိၵ်းၵျႃး မႃးထၢမ်ၵေႃႈ ၶႃႈဢမ်ႇမႅင်ႇၶႃႈ၊ ၶႃႈသႅင်ႇၶႃႈလူး လုၵ်ႈၶႃႈလူး ၶႃႈဝႃႈၵေႃႈ ၶႃႈသႅင်ႇဢေႃႈ။ ပေႃးပေႃႈၶဝ်မႃးၼႆႉ ၶႃႈတေဢမ်ႇၸၢင်ႈပၼ်ၽႂ်ၶႃႈယဝ်ႉ။ ဢမ်ႇပၼ်ဢဝ်ၼႆ ဝႃႈၼၼ်ၼေႃႈ။ ဢေႃႈ ဢမ်ႇပၼ်ၶႃႈ။ ဝႃႈမႃးၼႆ လႆႈဢိူဝ်ႈ။ ဢေႃႈ ပေႃႈပႆႇမႃး ပႆႇပၼ်ၶႃႈဝႃႈ။ ပေႃႈၵႂႃႇၵႃႉၼႆႉ တေၵႂႃႇတီႈမႃးသၢၵ်ႈလုၵ်ႈၼႂ်းတွင်ႉလႆႈ 3 လိူၼ်ၼႆႉႁႃႉ။ မိူဝ်ႈလဵဝ်ၼႆႉ ဢူႈၶဝ်မႃးဝႃႈ လုၵ်ႈမၼ်းၵူၺ်း ဢမ်ႇၸႂ်ႈၼႆၶဝ်ဝႃႈ။ ၶႃႈၸိူဝ်းသထေး ပွင်ပိင်ႇၺႃႇၵၼ်လႄႈ လႆႈဢွၵ်ႇမႃးပဵၼ်လုၵ်ႈဢွၼ်ႇၶဝ်ဝႃႈ။ ၼႆႉတႄႉ ပေႃးဢူႈမႃး ဢမ်ႇပၼ်ၶဝ်ဝႃႈယဝ်ႉ။ ၶႃႈလႃႈႁဵၼ်း ၼႃႈသထေးလႄႈ တႃႇဢူႈယူႇၼႃႇႁႃႉ။ ၵႂႃႇမိူဝ်းမတ်ႉမႃး မိူဝ်းမတ်ႉမႄႈမႃးလႄႈ ၶူဝ်းႁိူၼ်းႁူႉသိုဝ်ႈသိုဝ်ႈ ဢဝ်မူတ်းမူတ်း။ ၵဝ်ၼႆႉ ၶုၼ်ႁေႃၶမ်း ၸဝ်ႈပိူင်ၼမ်ႉငမ်းလီလူင်ဢႃႈ ထၢမ်မႄႈလႄႈ ဢမ်ႇလႆႈသီႇဝၢင်းသတၢင်းႁၢႆႉ ဝႃႈၵဝ်ႁိုဝ်။ ဢလူဝ်း ၵဝ်ၼႆႉ ၵဝ်ၶႂ်ႈလႆႈမေးၼွႆႉ မၼ်းၸမ်သူၺ်ႇ မၢၵ်ႇၸွႆႈယဵၼ် မၢၵ်ႇပေႉဝႆႉႁႃႉ။ ဢိုဝ်ႈ သူၺ်ႇလႄႈဢႃႈ။ ၵဝ်ၶႂ်ႈလႆႈမေးၼွႆႉၼႆႉ ၵဝ်ၼႆႉ ၼမ်ႉၼၵ်းတၢၼ်ႇၸွႆႈ မႃးလႄႈ သမ်ႉမႃးသူၺ်ႇ မၢၵ်ႇၸွႆႈလႄႈ ၶိုၼ်းၸုတ်ႇတၢၼ်ႇမၢၵ်ႇပေႉဝႆႉဢႃႈ။ ၵဝ်ၶႂ်ႈလႆႈမေးမၼ်း ပၼ်လႆႈ။ ၶႃႈလႃႈ ယင်းယူႇၼၼ်ႉ ၼႂ်းလိၼ်ၵဝ်ၸဝ်ႈဝႆႉလူင်ဢႃႈ။ ၼၢႆးသထေးယွၵ်ႇလႆႈၵႂႃႇ မိူဝ်းမၢတ်ႈမႃးၼႃႇ။ ၶူဝ်းႁိူၼ်းပိူၼ်ႈဝၢၼ်ႇၽိဝ်သေ လုၵ်ႈယိင်းမၼ်းတေၵႂႃႇယူႇၵႃႈလႂ် တေၵႂႃႇမႃးၸွမ်းမႃးၵႂႃႇ။ ဢီႈၵေႃႈမႃးၵေႃႈ မိူၼ်ပိူၼ်ႈၸုင်ဝူဝ်းၵႂႃႇ။ ပေႃးၸုင်ဝူဝ်းမႄႈတေၵႂႃႇ လွၼ်ႉလႅၼ်ႈၸွမ်းၵႂႃႇ။ လွၼ်ႉတႄႉ မၢတ်ႈၶႃႈၸဝ်ႈ၊ ၽႂ်မၢတ်ႈလႆႈ လွၼ်ႉတႄႉ မၢတ်ႈဢႃႈ၊ ထုၵ်ႇမၢတ်ႈလႄႈ။ ၼၼ်ႉတႄႉ ၶဵဝ်ႈၶဵဝ်ႈမေႃႈမေႃႈၵႂႃႇ၊ ထုၵ်ႇမၢတ်ႈၵႂႃႇ မႆႈၵုၼ်မၢတ်ႈၵႂႃႇ ၼၼ်ႉတႄႉ။ မႄႈမၼ်းတႄႉ ၸိူၵ်ႈပူဝ်မၢတ်ႈမႃးလဵဝ်။ ၼၼ်ႉ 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 သႃႉ ဝႃႈ ဢဝ်ၸဝ်ႈမႃး မိူဝ်းတၢင်ႇၶူဝ်းၶဝ် ၶဝ်လႄႈ။ ၵႂႃႇယဝ်ႉ ၵမ်းၼႆႉ ပိုတ်ႇ လူင်းမိူဝ်းၸဵမ်ၸၢင်ႉၸဵမ်မႃႉ မိူဝ်းၶႂ်ႈပၢၵ်ႇၼႃႈႁိူၼ်းမႄႈႁွင်ႇ ၶိုၼ်ႈႁိူၼ်းမိူဝ်းယဝ်ႉ မၢတ်ႈၼၢႆးသထေးၵမ်းၼႆႉ။ ၼၢႆးသထေး တေဢမ်ႇလႆႈတူၵ်း လိူဝ်ဢမိၵ်ႉဢယႃႇ မိူဝ်ႈလဵဝ် ၶုၼ်ႁေႃၶမ်းႁဝ်း ၶုၼ်ႁေႃၶမ်းႁဝ်း ၶႂ်ႈလႆႈမေး ဢမ်ႇပၼ်ဢဝ်ၼႆ ၶုၼ်ႁေႃၶမ်းႁဝ်း တေလမ်ၼႆဢေႃႈ။ ၶူဝ်းပိူၼ်ႈဝၢၼ်ႇ သိမ်းသိမ်းသိမ်း။ ဢေႃႈ သိမ်းၵေႃႈသိမ်းၶႃႈလႄႈ။ ၸၢင်ႈပဵင်းၶႃႈ ၸၢင်ႈပဵင်းၶႃႈ သိမ်းၶႃႈလႄႈ။ ၵေႃႈလႆႈမၢတ်ႈဢဝ်မႄႈလူင်းၵႂႃႇမႃး လုၵ်ႈယိင်းဢဝ်မႃးၸွမ်းမႃး။ မႄႈဢိူၺ်း မႄႈၸင်ႇႁဵတ်းၼႆလႃႇ မႄႈဢိူၺ်းၼေႃႈ။ ယၢမ်းမႃးလဵဝ် ၸိူဝ်းပိူၼ်ႈမႃး မတ်ႉလိပ်းမတ်ႉၶဵဝ်လႃႇ ၽႄႈၵႄႈၸွႆႈၵေႃႈ မႄႈတၢမ်ၸႂ်မႃးတူၺ်း။ တွင်းဢၼ်လုၵ်ႈယိင်းမႄႈ တေလႆႈၼႅၼ်ႈၸွမ်းၵႂႃႇႁိုဝ်ၼေႃႈ။ တေလႆႈၵႂႃႇၸွမ်းမႄႈဢိူၺ်းမႄႈ၊ လူဝ်ႇမႃးလုၵ်ႈယိင်းဢိူၺ်း လူဝ်ႇမႃးလုၵ်ႈယိင်းဢိူၺ်းမႄႈ။ ပၢႆႈလႃႈ ပၢႆႈလႃႈ ပၢႆႈလႃႈ။ တေဝႃႈ ယႃႇၸႂ်ယႃႇၽႃႉ ၸႂ်ယႃႇၶူဝ်း ၸႂ်ယႃႇဝူဝ်း ၸႂ်ယႃႇၵႂၢႆး ၸႂ်ယႃႇၸႃႉပၢႆး ၸႂ်ယႃႇငိုၼ်း ၸႂ်ယႃႇၶမ်း ႁဝ်းၵေႃႈ ဢမ်ႇမီးႁဵတ်းမဵဝ်း ၸႂ်ယႃႇၶူဝ်း ပိူၼ်ႈဝၢၼ်ႇႁဝ်းၵေႃႈ ဢမ်ႇၸၼ်သင်ယဝ်ႉမႄႈ။ တၢင်းဢဝ်လင်ႁိူၼ်းတေႃႇၼိူဝ်လိၼ်ၼႆႉ ပိူၼ်ႈႁုပ်ႈသဵင်ႈဢဝ်ယဝ်ႉ ပိူၼ်ႈသိမ်းယဝ်ႉ ပိူၼ်ႈသိမ်းယဝ်ႉယဝ်ႉ။ မႄႈၵေႃႈ ပိူၼ်ႈတေမိူဝ်းတူၵ်းထွင်ႇဢဝ် ၵိူဝ်းထၢင်ႇလုၵ်ႈယိင်းၵဝ်ပိူၼ်ႈ ၵိူဝ်းထၢင်ႇလုၵ်ႈယိင်းလႄႈ မႄႈတေဝႃႈ မိူဝ်းမီးၶုၼ်ႁေႃၶမ်း ၵိူဝ်းထၢင်ႇလႄႈ ပိူၼ်ႈလွၵ်ႇၵျၢမ်းဢဝ်ၵျၢမ်းၼႃႇ ပွင်ဢဝ်ၵျၢမ်းၼႆႉတႄႉ မၼ်းပဵၼ်လုၵ်ႈမႄႈ ဢိူဝ်ႈ ပဵၼ်လုၵ်ႈ ဢိူဝ်ႈ လုၵ်ႈ မိူဝ်းပၢႆႈလႃႈ ပၢႆႈလႃႈ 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 ပၢႆႈဝႆးဝႆးလႃႈ လုၵ်ႈဢိူၺ်း ဝႃႈၼႆၵေႃႈ မႃး ၸဝ်ႈလုၵ်ႈယိင်းလႅၼ်ႈဝႆႉယဝ်ႉ ၵမ်းၼႆႉ ၵႂႃႇဝႆႉယဝ်ႉ မႃးတေႃႇမႄႈမိူဝ်း လုၵ်ႈလူးဢိူၺ်း လုၵ်ႈလူးဢိူၺ်း မႃးၶႃႈ ပၢႆႈယဝ်ႉၶႃႈ ႁဵတ်းပၢႆႈလႃႈ မႄႈၸဝ်ႈပၢႆႈၶႃႈဢေႃႈ သထု ၵၢဝ်ႇမႃး ဢီႈၼၼ်ႉၵၢဝ်ႇမႃး ၵႂႃႇၶျေႃးဢဝ်လီလီ ၶျေႃးဢဝ်လီလီ လမ်းဢဝ် လမ်းဢဝ် ၵႅတ်ႇဢဝ်လွႆးလွႆး ၸႂ်ႈ လမ်းဢဝ်လီလီ ယႃႇပေႃးဢဝ်ၵျၢမ်းၼႃႇ ဢဝ်မႃးလီလီၼႃႇ ဢေႃႈ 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 ပႃႇပုမုထမ်းၶဝ်ၵေႃႈ လႅၼ်ႈဢွၵ်ႇၵႂႃႇ ၵေႃႈမႄႈၼၢင်းၵေႃႈ လႅၼ်ႈဢွၵ်ႇၵႂႃႇ ဝဵင်းၵႂႃႇဢဝ်ၼႃႇ မႃးလႄႈ မႃးလႄႈၼၢင်းဢိူၺ်း မႃးလႄႈၼၢင်းဢိူၺ်း မႃးလႄႈ မိူဝ်ႈမီးၽြႃးတီႈလိၼ်ၼႂ်းႁေႃ မႃးလႄႈ ၼၢင်းပိၼ်ႇၸမႃႇရီႇ မႃးလႄႈ ၼၢင်းသူၺ်သၢဝ်သူၺ်ပီႇ လႅၼ်ႈပၢႆႈဢိူဝ်ႈ မႃးလႄႈ မႃးလႄႈၸဝ်ႈ မႃးလႄႈၸဝ်ႈ ပေႃးပိူၼ်ႈၵႂႃႇၶိုၼ်း ပိူၼ်ႈၸၼ်ပိၼ်ႇသိုဝ်ႈၼၢင်းၶီႈႁွၵ်ႈ ၼၢင်းႁူႉၸႂ်လမ်ဢဝ်ၼႃႇ ပိူၼ်ႈၵမ်လႆႈတၼ်းတၼ်းၵေႃႈ ၽႅတ်ႈပၢတ်ႈႁႅင်းၵေႃႈ ပေႃးတႃႇတေဝႃႈ ၵၼ်ႉဝႃႈ ႁႂ်ႈလႆႈဢဝ်မႃးတႄႉ သမ်ႉၶုၼ်ႁေႃၶမ်း သမ်ႉဢဝ်ၶျေႃးၶျေႃး သမ်ႉၼႆလူး မဵဝ်းဢမ်ႇၸႂ်ႈဢဝ်ၼႃႇ မဵဝ်းဝႃႈ မတ်ႉဢဝ်လႆႈ သမ်ႉမတ်ႉလႆႈ တီႈဢဝ်လႆႈ သမ်ႉတီႈလႆႈ ပေႃးၵႂႃႇဢဝ်လႆႈ ၵေႃႈၵမ်းမၼ်းၸၢင်ႈမီးလႆႈ ပဵၼ်ၵူၼ်းၸၢႆးမၼ်းမီးၼႃႇ ဝႃႈၶုၼ်ႁေႃၶမ်း သမ်ႉသိုဝ်ႈ ယႃႇဢဝ်ၶျေႃးၶျေႃး ယႃႇပေဢဝ်ၵျၢမ်း သမ်ႉၼႆၼႃႇမႂ်း ၼၢင်းၵေႃႈလွတ်ႈ ၵႃႈလႆႈၵႃႈၸႂ်လႅတ်ႈဢွၵ်ႇတီႈၵေႃႈမႆႈ ပဵၼ်ႁူပဵၼ်တႃလႅတ်ႈ ႁူလီႁူၵိင်ႇလႅတ်ႈ ၼွင်ႉၵႃႈမႆႈ မူႇထၢင်ႇၶဝ်ၵေႃႈ လမ်းလမ်းလမ်း ၶဝ်ထိုင်ၶဝ်ၶိုၼ်းၵႂႃႇယဝ်ႉ ၵမ်းၼႆႉ ၶဝ်ၶိုၼ်းပွၵ်ႈၶိုၼ်းမႃးယဝ်ႉ ၶဝ်ထိုင်ၵႂႃႇယဝ်ႉၶႃႈၸဝ်ႈ ၶဝ်ထိုင်ၶဝ်ပႃး ၶဝ်ၼမ်ႉၶဝ်သၢၼ်ၼႃႇ ၸွမ်းၶႆႈ ၼႆႉၶႅၼ်းတူၵ်းၸႂ်ၼႃႇမႃး ၵူဝ်ၵၼ်တၢႆ လုၵ်ႉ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 လဝ်ႈ ၵူဝ်ၵၼ်တၢႆ တႄႉႁႂ်ႈၵူၵေႃႈ ဢမ်ႇလႆႈဢဝ် ၵႂႃႇဝႆးဝႆး ၵႂႃႇဝႆးဝႆး မၼ်းၶၢမ်ႇလႆႈ ၵႂႃႇၶျေႃးလႄႈ ၵႂႃႇၶျေႃးလႄႈ ၵူဝ်ၼႃႈတၢႆၵၼ်ၶေႃးပႅတ်ႈ မၼ်းၶၢမ်ႇလႆႈ ဝႃႈတႄႉၵေႃႈ မႆႈမူႇထၢင်ႇၶဝ်ၵေႃႈ ပႃးလႄႈ ၶဝ်ၼမ်ႉၶဝ်သၢၼ် လပ်းလူင်းၵႂႃႇထႅင်ႈတႄႉၵေႃႈ မႆႈ ႁၼ်ႁွႆးတိၼ်ၼၢင်းၵေႃႈ ၵေႃႈမႆႈ ပေႃးၶဝ်ၼွၼ်းၸပ်းမႆႈ ၼၢင်းမီးတႃပုၼ်ႈ ပေႃးၶဝ်ၼွၼ်းတႃပုၼ်ႈ ၼၢင်းမီးတႃပုၼ်ႈၼႆၵေႃႈ တီႈၵေႃႈမႆႈ ၶဵၼ်ၵုင်းၶဵၼ်ၵွင်း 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 ၼႆမႆႈ မၢင်ၵမ်းၵေႃႈ တၼ်းမုင်ႈသိမ်းတႃ တၼ်းမုင်ႈႁၼ်သုတ်း သိမ်းတူင်ႇဢၼ်ၼႆႉ ၸွင်ႇၸွင်ႇၸွင်ႇ ၼွင်ႉၵႃႈ မၼ်းမုင်ႈႁၼ်သုတ်း ဢၼ်ၶွင်သွင်သွင်လႅၼ်ႈဢဝ်ၵႂႃႇ ၵမ်းၼႆႉ ၶဵၼ်ၼုမ်ႇပေႃးပီႈပေႃးပႄႉ ၵမ်းၼႆႉ ၼၢင်းၵေႃႈႁိုဝ်ၼႃႇ ၶဝ်ၵေႃႈ လမ်းၸွမ်း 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 လမ်းၸွမ်းဝႆႉ ပေႃးလမ်းၸွမ်းယဝ်ႉ ၵမ်းၼႆႉၵေႃႈ သမ်ႉမီးတႃၼမ်ႉတႃ ၵမ်းၼႆႉ ၼၢင်းၵေႃႈ လုၺ်းၶၢမ်ႈၼမ်ႉ လုၺ်းၶၢမ်ႈၼမ်ႉ ပူၼ်ႉၵႂႃႇ ၵမ်းၼႆႉ တင်းယမ်းတင်းလုၺ်းလူင်းၵႂႃႇၼႆႉ ပူၼ်ႉၵႂႃႇ ၶဝ်ၵေႃႈ ၵႂႃႇၶၢမ်ႈၼမ်ႉၸွမ်း ၵႂႃႇ ၵႂႃႇလႄႈ ဢူဝ်း ၵႂႃႇပူၼ်ႉၼမ်ႉၸဝ်ႈ ၵေႃႈ ပၢင်ႇၼိူဝ်ႁူၵ်းၸႂ် ပဵၼ်ပၢင်ႇပဵၼ်ပဵင်းလူင် ၸႃႉၸႃႉၼႃႇ တူၺ်းသမ်ႉပေႃးသုတ်းသၢႆႁူသၢႆတႃ ၵမ်းၼႆႉ သမ်ႉမီးမႆႉၺွင်ႇတူဝ်ၼိုင်ႈ ၵမ်းၼႆႉ ၼၢင်းၵေႃႈ ၽြႃးတွင်ႈတႂ်ႈမႆႉၺွင်ႇ ၵႂႃႇတိူင်ႇ ၵုင်ႇတႃႇၼသီႇလ ယႃႇပေၶုၼ်ႁေႃၶမ်း တၢင်းၼႆႉ မႃးတီႉမႃးထိုၵ်ႇ ၶုၼ်ႁေႃၶမ်းမိူၵ်ႈပႃးၼႆႉ မဵဝ်းၶႂ်ႈလႆႈလုၵ်ႈလႆႈသမ်ႉ ၵႂႃႇမတ်ႉမႄႈၼႆႉ ၶုၼ်ႁေႃၶမ်းၸႂ်ဢမ်ႇလီလူင် ၸႂ်ၶုၼ်ႁေႃၶမ်းၸႂ်ဢမ်ႇငႄႈလူင် သမ်ႉမႃးႁဵတ်းတီႈၵဝ်ၼႆႉတႄႉ ၽီမႆႉၺွင်ႇၸဝ်ႈၵျေးၸူး ဢဝ်ၵဝ်သႂ်ႇၼႂ်းၵူင်ၼႂ်းႁူး ဢဝ်သူင်ႇဝႆႉၵမ်းၶႃႈ ၼၢင်းၽြႃးပႅတ်ႈၵူင်မႆႉၺွင်ႇ ၵႂႃႇၶဝ်ႈၵႂႃႇသွၵ်ႈႁႃဢမ်ႇတၼ်းႁၼ်ၵမ်းၼႆႉ မၼ်းမႃးၼႆယဝ်ႉ မၼ်းမႃး မၼ်းၼႆယဝ်ႉ သွၵ်ႈတၢၼ်ႇႁိုဝ်ၵေႃႈဢမ်ႇႁၼ် သွၵ်ႈတၢၼ်ႇႁိုဝ်ၵေႃႈဢမ်ႇႁၼ် ၶဝ်လႆႈသွၵ်ႈၼိူဝ်ထိူၼ်ႇၼိူဝ်ၶိူဝ်း ႁူဝ်ပၢင်ႇၼိူဝ်ႁူၵ်းတႂ်ႈၵေႃႈ လႆႈသွၵ်ႈၵႃႈလႂ်ၵေႃႈဢမ်ႇႁၼ် မၢင်လႆႈ 3 ဝၼ်းၼႃႇမႃးႁေ ၶိုၼ်းပွၵ်ႈမႃးပႅတ်ႈဢေႃႈ မႃးလႄႈ မုၼ်ယႂ်ႇၶုၼ်ႁေႃၶမ်း ၶႄႉတၢႆဢမ်ႇႁူႉၶႃႈယဝ်ႉ ဢဝ်ႁၢႆလၢႆၵႂႃႇၼႂ်းပၢင်ႇလူင်ၶႃႈၸဝ်ႈ။ တၼ်းတၢင်းၵၢမ်ႇမၼ်းၼၢင်းၶႃႈ ပီႈဢၢင်ႈမွၵ်ႈၸဝ်ႈထိုင်မႄႈတီႈမႃးဝၼ်းၸဝ်ႈၸဝ်ႈၵႂႃႇၶႃႈလႃႇ သမ်ႉမႃးၵေႃႈ မိူၼ်ၼင်ႇၵႆႇၵႂႃႇလွတ်ႈၵႂႃႇလႆႈၶိုၼ်းမႃးၵႃႈၼၼ်ႉၵႂႃႇ ၸဝ်ႈပီႈဢၢင်ႈ လႆႈၶီႈၸႂ် လႆႈၶီႈၸႂ် ပိူၼ်ႈတူၺ်းထႃႈတူၺ်းယဝ်ႉၵႂႃႇ ဝႃႈၼႆယဝ်ႉ ၼၢင်းၵေႃႈၵႂႃႇယူႇၵႃႈသိုဝ်ႈၼႂ်း ပိူၼ်ႈတူဝ်ပိူၼ်ႈမႆႉၺွင်ႇလူင်ယဝ်ႉၵမ်းၼႆႉၼႃႇ ယူႇလႆႈၼႃႈတၢင်း 7 ဝၼ်းဝႃႈၵမ်းၼႆႉ ယဝ်ႉၵမ်းၼႆႉ သၢႆသႅင်တြႃးပျႃးပၼ် ၸိူဝ်းဢၼ်မၢင်လွင်ႈဢွင်ႇၸႂ်မိူင်းၽႆး ၶမ်းႁၢႆၽၢင်ဢၵႂၢမ်း ဢၼ်လႂ်ၵေႃႈ ၸဝ်ႈၵေႃႈၸွမ်းႁွမ်မိူင်းလူင် တၢင်းၵႃးၸေႈၽၢႆးငႃး သဝရေႃးပီႇ မိူဝ်းယူႇၵၼ်ၼၼ်ႉယဝ်ႉ ၵႅၼ်ႇၸဝ်ႈသမ်ႉၶႂ်ႈတေဝၢၼ်ႈမိူင်းမႂ်ႇ တႄႉၼႃႇလၢတ်ႈ လွင်ႈတေႃႇၸဝ်ႈၵႃႇမျၢတ်ႈ ယွၼ်းလႆႈဢွၵ်ႇဝၢင်းထႃႇၼီႇ မိူင်းထုင်ႉလိုမ်းၽၢႆးယဝ်ႉ။ ဢလွင်းၸဝ်ႈၵေႃႈ တေဢွၵ်ႇမႃးယဝ်ႉ တေဢွၵ်ႇမႃးၵမ်းၼႆႉ ၸင်ႇလၢတ်ႈပၼ်ၵူၼ်းမၼ်းတင်းသဵင်ႈ ဢွၵ်ႇယဝ်ႉ ဢွၵ်ႇယဝ်ႉ မိူဝ်ႈၽုၵ်ႈၶဝ်ဢွၵ်ႇၵမ်းလဵဝ်ယဝ်ႉ။ ၵူၺ်းၵႃႈ ၶဝ်ၼၼ်ႉ ၶဝ်သၢၼ်ယွၼ်းဢဝ်မိူင်းၽၢႆးၼႆႉၵွၼ်ႇ မၼ်းလႆႈမႃး ဢလွင်းဝၢင်းၶဝ်မႃး ဢဝၢင်းၽၢႆးမႃး။ ႁိူၺ်း ၶုၼ်ႁေႃၶမ်းၽၢႆး ဢေႃႈ ဢေႃႈ ဢီႈသင်ၶႃႈ ၸဝ်ႈတေႃႇသူပ်းယမ်ႁဝ်းၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈတေဢွၵ်ႇမိူင်းမႃးယဝ်ႉ။ ပႃႁႅင်ႈပႃၵေႃႈ ပေႃႈမႄႈႁဝ်းလႄႈ ၼမ်ႉမၼ်း ၶဝ်ႈသၢၼ် ဢဝ်ပၼ်ႁဝ်းလႄႈ ၸၢႆးဢိူၺ်း။ ဢေႃႈ ဢဝ်ၵႂႃႇၵႃႈပေႉၶႃႈလႃႈ ဢဝ်ၵႂႃႇၵႃႈပေႉၶႃႈလႃႈ။ ၼႆႉ တီႈထုၵ်ႇမီးၵႃႈပုၼ်ႉၶႃႈၼႆႉ တီႈထုၵ်ႇမီးၵႃႈပုၼ်ႉ ၵႂႃႇထုၵ်ႇဢဝ်ၶႃႈလႃႈ ၶႂ်ႈၵႂႃႇထုၵ်ႇဢဝ်ၶႃႈ။ တႃႇၵိၼ်ၵိၼ် ဢၸႃႉၸႃႉ ဢယႃႇယႃႇ တဵမ်ၼမ်ႉၼူမ်း ၼမ်ႉၼူမ်းထူဝ်းပၢတ်ႇ ဢဝ်ၵႂႃႇၶႃႈလႄႈ တဵမ်ယိင်းတဵမ်ၸၢႆး ဢဝ်ၵႂႃႇၶႃႈလႄႈ ဢဝ်ၵႂႃႇၵႃႈပေႉ ၽႂ်မၼ်းၶႃႈ။ ဢႃးလူဝ်း ၶဝ်ၵႂႃႇထုၵ်ႇတႄႉၵေႃႈ မႂ်းၵေႃႈထုၵ်ႇဢဝ် မႂ်းထုၵ်ႇဢဝ် ၵဝ်ထုၵ်ႇဢဝ် မႂ်းထုၵ်ႇဢဝ်ယဝ်ႉ။ မႄႈယိင်းၵေႃႈ မႂ်းၶဝ်ၵေႃႈ ၵႂႃႇထုၵ်ႇတႄႉၶဝ်။ မႄႈယိင်းၵေႃႈ ၶႂ်ႈလႆႈလၢႆၸိူဝ်ႉလၢႆမဵဝ်းၼႃႇ၊ ၼမ်ႉၼူမ်းဝူဝ်းၵေႃႈ ၶႂ်ႈလႆႈ၊ ၶဝ်ႈမုၼ်းၵေႃႈ ၶႂ်ႈလႆႈ ဝႃႈၶဝ်ၵေႃႈ တိပ်းတိပ်းတွပ်ႉတွပ်ႉ ဢွမ်ပွမ် ဢႅမ်ပႅမ် ဢုမ်ပုမ် ဢမ်ပမ် ၵေႃႈမႆႈႁူႉ။ ဢူဝ်း ပႃလူးထူၼ်ႈၼေႃႈ ၶဝ်မႆႈလူၼ်ႉႁူလူၼ်ႉတႃၶဝ်ၵေႃႈ ဢလွင်းဝႃႈ ၶဝ်သူပျေႃႇၵႂႃႇၼမ် သူပျေႃႇၵႂႃႇၼမ် ၸွင်ႇၸမ်ႁွမ်ၸႂ် ၸွင်ႇႁဝ်းပႃးႁူႉတီႈတင်ႈတီႈတႄႇ ဢဝ်ၵႂႃႇၵိၼ်ဢိတ်းလႄႈ။ ဢေႃႈ ဢဝ်ၵႂႃႇၵႄႇ ႁႂ်ႈၵူမ်ႈပေႃးၵိၼ်ၶႃႈ ၵူမ်ႈပေႃးၵိၼ်ၶႃႈ လၵ်ႉလၵ်ႉထူထူၵႂႃႇၵမ်းၼႆႉ ပိူၼ်ႈပၼ်ႁဝ်းလၢႆၼင် သင်ပိူၼ်ႈၶၢႆၵေႃႈ ႁဝ်းလႆႈသိုဝ်ႉ သမ်ႉၼႆ ၶဝ်ၵေႃႈ ပိူၼ်ႈယၢင်ႇႁဝ်းလၢႆၼႆႉ လူဝ်ႇဝၢင်းၼမ်ၼမ် သမ်ႉၼႆမႆႈ ဢၼ်သႂ်ႇထူင်ၵေႃႈမီး ဢၼ်သႂ်ႇထူင်ၵေႃႈမီး ဢၼ်ႁၢပ်ႇၵေႃႈမီး ႁိူၺ်း ၶဝ် ပေႃးသူၶၢမ်ႇယၢပ်ႇၵႂႃႇယဝ်ႉ ၼႆႉ ၵူၼ်းၸၢႆးတႄႉ ပိူၼ်ႈဢဝ်ၵႂႃႇတူဝ်တူဝ်တၢၼ်ႇတၢၼ်ႇၵေႃႈလူး ၶဝ်တႄႉ ဢဝ်တူဝ်တူဝ်တၢၼ်ႇတၢၼ်ႇ ႁင်းၸႃႇသၢၼ်ၵေႃႈမၢင်ဝႃႈ ၵူႈၸိူဝ်ႉၵူႈမဵဝ်းၼၼ်ႉၼႆႉ ဢဝ်ၵႂႃႇမဵဝ်းဢိတ်းၼိုင်ႈ ၽိူဝ်ႇၶဝ်ထိုင်ၶိုၼ်ႈလွႆၵႂႃႇၵမ်းၼႆႉ ပေႃးႁိူဝ်ႈမႃး သမ်ႉၸၢင်ႈဢၵူဝ်းၽင်ၵဝ်ႇ ၵႂႃႇယွၼ်းၼမ်ႉၼူမ်းဝူဝ်း မႄႈယိင်းၶဝ်မႃးႁဝ်းၵိၼ်ၼႆႉ သမ်ႉဝႃႈထႅင်ႈၼႆႉ သမ်ႉၵႂႃႇယွၼ်းလူင်းမႃးၵိၼ်ၼႆႉ ၵႂႃႇယွၼ်းၶဝ်ႈမုၼ်းၶဝ်ႈမႃးၽွင်ႈၼႆႉ သမ်ႉၵႂႃႇယွၼ်းၶဝ်ႈမႃးၵိၼ်ၼႆႉ ၶဝ်ၵူၼ်းပႃးၼႆႉ ၶဝ်ပေႃးၺႃးသၢင်ႇ ၵူၼ်းၸၢႆးၶိုၼ်ႈယွၼ်းပၢင်မႄႈၵိၼ်ဢဝ်မႃး မၼ်းၶိုၵ်ႉၶဝ်ၼႃႇဢိူဝ်ႈ လေႃးၽၼႆႉ ၶဝ်လေႃးၽၵေႃႈ ၶဝ်ပေႃးၵိၼ်ၼႃႇ ၶဝ်ပေႃးၵိၼ် ၵူၼ်းၸၢႆးၶိုၼ်ႈၸွၼ်ၵိၼ်သေ ဝႆႉၵႂႃႇၼႆႉ လႆႈဝၼ်းလႆႈၶိုၼ်းၵႂႃႇ တီႈၵေႃႈမႆႈၵႂႃႇၵႂႃႇယဝ်ႉ ၵေႃႈမႆႈလူင်း ၵူၼ်းလႆႈတီႈယဵပ်ႇ ပုၼ်ႈၼႂ်းပၢင်လူင်ၵမ်းၼႆႉ ပေႃးၽႅဝ်ယိင်းပၢင်လူင် ဢၼ်ပဵၼ်ၼၢင်းမူႇႁၢၼ်ယဝ်ႉ ဢူဝ်း ၸဝ်ႈဢိူၺ်း ၸဝ်ႈၼႆဝႃႈ ပိူၼ်ႈမႃး ပိူၼ်ႈပဵၼ်ၵူၼ်းၸၢႆးလၢႆလၢႆမႃး ပိူၼ်ႈယၢင်ႇမႃး ပိူၼ်ႈဢဝ်ယၢင်ႇမႃး ႁၢပ်ႇပေႃးႁၢပ်ႇပေႃးပႃးလူင်းမႃး ပိူၼ်ႈဝႃႈ ပိူၼ်ႈမႃးၶႆႈၵဝ် ႁိုဝ် ၸင်ႇသမ်ႉၸႂ်ႈတၢင်းမႃးမၼ်း ၺႃးပိူၼ်ႈၶႆႈၵဝ်လႆႈမႃးတၢင်းၸၢၼ်းၼႆႉ သမ်ႉမႃးတၢင်းႁွင်ႇဢဝ် မႃးႁႃမႆႈယွင်ႇလႄႈၵဝ်ၼၼ်ႉ မၼ်းပဵၼ်မဵဝ်းယၢင်ႇၼေႃႈၼႆ ဢၼ်ပဵၼ်ပုၵ်ႈၸုမ်းၼၢင်းယိင်းၼၢင်းၼႆႉ သမ်ႉႁၼ်လူး မႃးလိုၼ်းလင်လႄႈ ၵမ်းၼႆႉ ၶဝ်ဢၼ်ၼၢင်းၵေႃႈ ပၢႆႈၶွင်ၼၼ်ႉမႆႈယွင်ႇၵႂႃႇပႆႇယဝ်ႉ၊ ပၢႆႈၶွင်ၼၼ်ႉမႆႈယွင်ႇ ဢလူဝ်း ပၢၵ်ႇၵႃႈလႂ်ၵႄႈလႂ် ဢလူဝ်း ၼမ်ႉၵႄႈလႂ် တၢင်းႁွင်ႇမႆႈယွင်ႇ မီးၼမ်ႉလူင်လူၺ်ႈၼႆ ဢလူဝ်း ၼမ်ႉၵေႃႈ တၢင်းၸၢၼ်းမႆႈယွင်ႇၼႆႉၵေႃႈ မီးၼမ်ႉႁွင်ႇ ၼမ်ႉလူင်လူၺ်ႈၼႆ ႁဝ်းပွၵ်ႈမႃးတၢင်းႁွင်ႇလႄႈ ပွၵ်ႈမႆႈယွင်ႇလူင်လူၺ်ႈၼႆ ၵႄႈလႂ် ၼႆႉ ၼႆႉပဵၼ်ၶႃႈၸဝ်ႈ ႁဵတ်းဝဵင်းၶႃႈၸဝ်ႈ ၶဝ်ၸိူဝ်းၼႆႉ လႆႈလႆႈၵွႆၵႂႃႇ ၵႃႈလႆႈႁဵတ်း ၵႃႈလႆႈႁဵတ်း ဢဝ်ၼွၼ်းၽၼ်ၶိုၼ်ႈၼွၼ်း ၼွၼ်းၶိုၼ်ႈၽိုၼ်ႉတွင်ႉၼႆႉ ၵႂႃႇမႃးၵေႃႈ လႆမႃး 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 ၶဝ်ႈမႃးတႄႉ မႆႈယွင်ႇ ၶူၵ်ႉၶူၵ်ႉၶၢပ်ႈၶၢပ်ႈ ၶႅပ်ႈၶႅပ်ႈ ၶွပ်ႈၶွပ်ႈ ၶူၵ်ႉၶူၵ်ႉၶၢပ်ႈၶၢပ်ႈ မႆႈ မႃးၶျႃႉၶဝ်သၢၼ်ၶဝ် ႁၢဝ်ႈပၼ်ႇၸိူင်ႉဝႃႈ မႆႈ ၼၢင်းၵေႃႈယဵၼ်ၼႂ်းမိူဝ်ႈယွင်ႇ ၶဝ်ယိၼ်းသဵင်ဝႃႈ ဢၢႆႈ သဵင်ႁၢင်ႈဢီႈ ႁဵၼ်းဝႃႈ သဵင်ႁၢင်ႈဢီႈ ၵမ်ႈၽွင်ႈဝႃႈ သဵင်ၵႃႈတူႈ ၵမ်ႈၽွင်ႈဝႃႈ သဵင်ၸၼ်ႉၵူႈ ၵမ်ႈၽွင်ႈဝႃႈ သဵင်လိင်းယၢင်း ၵမ်ႈၽွင်ႈဝႃႈ သဵင်ၼၢင်းႁိုဝ်ၼႆ ၵမ်ႈၽွင်ႈဝႃႈ သဵင်ၶႆႇ ၵမ်ႈၽွင်ႈ သဵင်တႆးဢႃႈ သဵင်ၶဵဝ် ၸႂ်ႈ သဵင်ၶိုၼ်ႈ ၸႂ်ႈ သဵင်မၢၼ်ႈ ၸႂ်ႈ သဵင်သင်မၼ်း ဢလူဝ်ႇႁွမ်ၸႂ်ႈ သဵင်ဢီႈ သဵင်ၼမ်ႉမၼ်းမႃးဢုၼ်ႇၼႃႇ ၸႃႉ သဵင်လုၵ်ႈသထေးၼႆႉ သဵင်ၽႂ်ၵေႃႈယဝ်ႉၵႃႈ ၶဝ်ၸိူဝ်းၼႆႉ သဵင်ၽီမႆႈယွင်ႇၵႃႈ ဝႃႈၼႆမႃးႁေ သဵင်ႁွမ်ၼႆဢေႃႈ ၶဝ်မိုဝ်း ၶဝ်မိုဝ်းၽၵ်းၶဝ်တႄႉၵေႃႈ မႆႈမိုဝ်း ၶဝ်မိုဝ်းၽၵ်းၵေႃႈ မီးမႃးယူႇထၢမ်ၼွၵ်ႈလူး မီးယိင်းလႅၼ်ႈပဵၼ်ၸုမ်းၼွင်ႉၼွၵ်ႈလႄႈ မႃးယူႇတႄႉ မႆႈယွင်ႇလူင်ၶဝ်လႄႈ မႃးယူႇ တေႃႇမႆႈယွင်ႇလူင်ႁေ မႃးမိူဝ်းၵိၼ်ၸူႇၸူႇၸႃႉၸႃႉ ၶဝ်ၼႆႉၼၢင်းဝႃႈ ဢေႃႈ သမ်ႉဝႃႈပဵၼ်သဵင်ၵေႃႉၼၼ်ႉ သဵင်မဵဝ်းၼၼ်ႉ သဵင်မဵဝ်းၼႆႉဝႃႈ သဵင်ပေႃးၵေႃႈ ပေႃးဢမ်ႇႁူႉသဵင်ၵူၼ်းၼႆႉ ယိင်းသမ်ႉတၵ်းၶျႃႉတႃႇၼႃႈ ၵူၼ်းမႃးၸိူဝ်းၼႆႉ ဝႃႈၼႆမႆႈ ၶဝ်ထႃႈၵိၼ်ၶဝ်မႆႈ ပေႃးၶဝ်မႃးမိူဝ်းၶဝ်မိူဝ်းၽၵ်းၶဝ်ယဝ်ႉ သဵင်ၼမ်ႉမၼ်းၼႆႉ ၶဝ်မိူဝ်းၼႂ်းမႆႈယွင်ႇၵေႃႈမႆႈ ၼၢင်းၶႂ်ႈၵိၼ်ၶဝ်ႈတွင်း သမ်ႉႁွင်ႉၼႂ်းမႆႈယွင်ႇ ဢေႃႈ သဵင်ဢေႈ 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 ၼၢင်းၵေႃႈဢမ်ႇၸႂ်ႈ တွင်းပၢၼ်ႇတွင်းမၼ်း ႁူဝ်ၵေႃႈမဵဝ်းတွင်း ထွမ်ႇၵႂၢမ်းၵူၼ်း ၸႂ်ႈ တွင်းၶႂ်ႈၵိၼ်လူး ၶျူဝ်းပၢတ်ႈ တူင်ႇမႄႈမၼ်းၼႆႉၸဝ်ႈ တူင်ႇမႄႈမၼ်းၼႆႉၸဝ်ႈ ၶႂ်ႈၵိၼ်ၶဝ်ႈ ပေႃးၵမ်ႇယမ်ႉဢွႆႇ မႂ်းယမ်ႉၸႂ်လႆႈၵိၼ် မႂ်းယႃႇပေႁွင်ႉ ၵူၼ်းယိင်းသဵင်တွင်း ပေႃးလႆႈမႃးဢဝ်ၵေႃႈတၢႆ မႂ်းယႃႇပေႁွင်ႉ တေတၢႆယွၼ်ႉတွင်းၵဝ်ယဝ်ႉ တေတၢႆယွၼ်ႉတွင်းၵဝ်ယဝ်ႉ မၼ်းၸႂ်သဵင်တွင်းႁွင်ႉ ၶဝ်ၵေႃႈ ပေႃးထွမ်ႇတႅမ်ႇ မေႃသုင် ပေႃးထွမ်ႇသုင် မေႃတႅမ်ႇၵႂႃႇ ၶဝ်ထွမ်ႇဝႃႈ ဢၢႆႈသဵင်ႁၢင်ႈဢၢႆႈၼိုင်ႈၼႆႉ ၶဝ်ၵေႃႈၵိၼ် ၶဝ်ၵေႃႈမႆႈ ၸဝ်ႈၶုၼ်ဢိူၺ်း ၸဝ်ႈၶုၼ် ၵွႆးၵႃႈ ၸဝ်ႈၶုၼ်ႁဝ်း ၼွၼ်းၼႂ်းပိူင်မႆႉၺွင်ႇၶႃႈ ၶမ်ႈၼႆႉ သဵင်တႃႇၶႅတ်ႉတႃႇၼၼ်ႉၼႃႇ သဵင်မၼ်းဢွတ်းဢွတ်းဢႅတ်းဢႅတ်းၵေႃႈမီး ဢွတ်းဢွတ်းဢၢတ်းဢၢတ်းၵေႃႈမီး။ ႁဝ်းၶႃႈ ဢမၢတ်ႈၽွင်းမိူင်းၼႆႉ ၼွၼ်းပႂ်ႉၸွမ်းၼွၵ်ႈၼႆၶႃႈၼႆႉ။ ၵူဝ်မႃးဢဝ်ၸဝ်ႈႁဝ်းၵႂႃႇ မဵဝ်းဢီႈသင်ၵေႃႈဢမ်ႇႁူႉ။ သဵဝ်ႈၵေႃႈ တႃႇၶႅတ်ႉတႃႇၼၼ်ႉၼႃႇ မိူဝ်ႈတႄႇၸႃႉၶဝ်မႃး သဵဝ်ႈဢီႈသင်ၵေႃႈဢမ်ႇႁူႉ။ ၽိူဝ်ႇသဵဝ်ႈၶဝ်ႈသဵဝ်ႈၽၵ်းၶဝ်ဢွၵ်ႇမႃးၵေႃႈ မႃးပဵၼ်သဵဝ်ႈမၼ်းၵေႃႈ မႃးသဵဝ်ႈ ႁႃႁၢႆၵႂႃႇ ပဵၼ်သဵဝ်ႈၼမ်ႉမီးၼမ်ႉမၼ်းၵေႃႈ သဵဝ်ႈသမ်ႉပၼ်ႇဢွၵ်ႇမႃး သဵဝ်ႈဢူတ်းဢူတ်းဢၢတ်းဢၢတ်း ပဵၼ်သဵဝ်ႈသင် ဢဝ်ပဵၼ်သဵင်သင် ၼႆဝႃႈ ၸဝ်ႈၶုၼ်ႁဝ်း ၼွၼ်းၼႂ်းမႆႉၺွင်ႇလႃႇ ၶမ်ႈၼႆႉ။ ယဝ်ႉ သမ်ႉၸဝ်ႈၶုၼ်ၶဝ် မႃးၼွၼ်းၼႂ်းၼႆႉ တေမႃးၺႃးၵဝ်ယဝ်ႉ တေမႃးၺႃးၵဝ်ယဝ်ႉ။ ဢလူဝ်း တၢႆၶိုၼ်းၼႆယဝ်ႉ တၢႆၶိုၼ်းၼႆယဝ်ႉ ၵမ်းၼႆႉ ဢမ်ႇလႆႈၶွပ်ႈမႃး ဢမ်ႇလႆႈၶွပ်ႈလႃႈသေ မႄႈဢွၵ်ႇၽႃႉ မႄႈဢွၵ်ႇၽႃႉ ၵုင်ႇၵၢင်ႇ မႃးတႃႇတၢမ်းၸႂ်ယဝ်ႉ။ ႁဵတ်းႁိုဝ်ၵေႃႈ ၵဝ်ၼၢင်းတၢႆသေ လူင်ၼႃတေႃႇၶၢၼ်း ယွင်ႇၽူၺ်မႂ်ႇၵၼ်ၼႆႉ ပႃးလူၺ်ႈသဵဝ်ႈဢွၵ်ႇ ပႃးလူၺ်ႈသဵဝ်ႈၸိင်ႇတႆႈၵဝ်လႄႈ ယင်းဢွၵ်ႇၵူႈတီႈ လိူဝ်သေၼၼ်ႉ ပႃးၶိင်းသိင်ႇတွင်းၵဝ် ႁွင်ႉယူႇ ဢူတ်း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  ပဵၼ်ဢူတ်းၵဝ်ယဝ်ႉ။ တၢႆဢႃႈ ၶိုၼ်းၼႆႉ တၢႆဢႃႈၼေႃႈ ၼေႃႈ။ ပေႃးၼႆယဝ်ႉ ၵမ်းၼႆႉ ၶဝ်ၵိၼ် ၶဝ်ၵိၼ် ယမ်ၼမ်ယဝ်ႉယဝ်ႉ လွင်ႈၶဝ်မိူဝ်းၼွၼ်းတႄႉ ၵမ်းၼႆႉ ၶဝ်ၼႂ်းပိူၵ်ႇမႆႉၺွင်ႇလူင် ၶဝ်ၼွၼ်းဝႅင်း ပေႃးဝႃႈ မႄႈယိင်းၼွၼ်းတၢင်းၼွၵ်ႈ ဝႃႈလွင်ႈၶဝ်ၵႂႃႇ ၵမ်းၼႆႉ ၵႂႃႇႁၼ်ၼႃႈႁၢင်ႈလီၼႆဢေႃႈ။ ယၵ်ႉၸိူဝ်းၼႆႉ ပေႃးၵဝ်တေဢုပ်ႇမၼ်း ဢိၼ်ႇဢိၼ်ႇဢွၼ်ႇဢွၼ်ႇ ဢၼ်ၶဝ်ၼွၼ်းမႆႉၺွင်ႇ ႁႂ်ႈတေယိၼ်း ၶဝ်တေဝႃႈ ဢီႈသင်မဵဝ်း ဢီႈသင်တေမႃးပေႃႉမႃးထုပ်ႉမၼ်းတၢႆ ၵူၼ်းတင်းလၢႆဝႃႈလႄႈ ၵမ်ႈၽွင်ႈဝႃႈလီ ၵမ်ႈၽွင်ႈဝႃႈၸႃႉ။ ၵွႆးၵႃႈ မၼ်းမဵဝ်းလီဢမ်ႇလီၵေႃႈ ၵေႃႈဢမ်ႇလႆႈထၢမ်တူၺ်းသေၶျွင်ႈသေၶျႃႇ ၵဝ်မိူဝ်ႈလဵဝ်တႄႉ ၵဝ်တႃႁၼ်ၵွႆး ၵေႃႈဢမ်ႇလႆႈသူပ်းလႆႈလၢတ်ႈၼႄၵၼ်။ ၵွႆးၵႃႈ ယႃႇႁႂ်ႈၼၼ် ၵဝ်တေၼႄၼႄ ပရိယႄႇမူႇၼႃႇ ႁႂ်ႈၶဝ်ၸိူဝ်းၼႆႉ တေဢမ်ႇႁူႉလႄႈ ၶဝ်တေၵႂႃႇၵႆဢိတ်းၼိုင်ႈၵွၼ်ႇၵႂႃႇ။ လွင်ႈၶိုၼ်းဢွၵ်ႇမႃးယဝ်ႉ ႁိုဝ်ၶႃႈ ဢမ်ႇလီၼွၼ်းၶႃႈ ပဵၼ်ႁိုဝ်ၼၼ်ႉၼၼ်ႉ ၸဝ်ႈၶိုၼ်းၸဝ်ႈဢွၵ်ႇမႃးၶႃႈၼေႃႈ ၸဝ်ႈၶႃႈၼေႃႈ။ ၸဝ်ႈတႄႉ ႁူဝ်မၢတ်ႈၽွင်းမိူင်းၶဝ် ၵူၼ်းတင်းသဵင်ႈၶဝ် သူၼွၼ်းၸမ်ၵဝ်ၼႃႇလူး။ မႃးတေႃႇတႃႇသႃႇ လွင်ႈၸၢမ်းၵႃႇႁႃ ပေႃးတၢင်းပဵၼ်မႃးၼႆတႄႉ သူဢမ်ႇတၼ်းလႆႈၵူၺ်း။ ပိူၼ်ႈၽြၵ်းၶဝ်ႈမႃး ပိူၼ်ႈၵမ်ၵိၼ်ႁူဝ်သူတေႃႇၵၼ်ၼႆတႄႉ ပိူၼ်ႈလၼ်ႇၶဝ်ႈမႃးယွမ်းမႃး ပိူၼ်ႈဢဝ်ၵဝ်ၵႂႃႇတၢႆပႅတ်ႈ။ ပိူၼ်ႈပိူၵ်ႉၵႆၵႆၵႂႃႇ ၵဝ်ၸွင်ႇၸၢင်ႈပၢႆႈ။ မၼ်းပိူၵ်ႉၵႆဢိတ်းၵႂႃႇ ပေႃးပိူၵ်ႉၸမ်ၼႆ မၼ်းႁိုဝ်လႆႈဢႃႈ ၼႆဢႃႈ။ ဢေႃႈ တၢင်းၵႆမွၵ်ႈၵႃႈၶႃႈၸဝ်ႈ။ ပေႃးၵဝ်ဢႆၶီႈၶႅၼ်ႇၼႆ သူဢမ်ႇယိၼ်းၼႆ သူၵိုတ်းဢႃႈ။ ပေႃးသူယင်းယိၼ်းၼႆတႄႉ သူလွၵ်ႇတိၵ်းတိၵ်းၼႃႇ။ ဢေႃႈ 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 သူထႅင်ႈ သူလွၵ်ႇ ယိၼ်း ယိၼ်း သူလွၵ်ႇ ယိၼ်း သူလွၵ်ႇ သူလွၵ်ႇ ၶွင်ပရိပေႃးတၢႆၵေႃႈ ယိၼ်းယဝ်ႉၵေႃႈ မႆႈသုတ်းၸႂ်ၼႃႇလူး။ ယိၼ်းယဝ်ႉၵေႃႈ မႆႈႁေး ယႃႇမႃးႁေး ၺၢၼ်ႇၶဝ်လၵ်ႉႁႂ်ႈလူးမႆႈ သူလွၵ်ႇ သူလွၵ်ႇ မႆႈ မႆႈယိင်းယူႇပၼ်ၼေႃႈ။ ၵူၼ်းၸၢႆးမႃးဝႅင်းဝႆႉ ဢဝ်မႆႈ သတိၼၢင်းယိင်းၶဝ် သတိဢၢႆႈၼွင်ႉၶဝ် မိူဝ်ႈၼႆႉ ၶမ်ႈၼႆႉ ႁဝ်းႁဵတ်းၶဝ်ႈႁဵတ်းၽၵ်းလႄႈ ယိၼ်းသဵင်ဢူတ်းဢူတ်းဢၢတ်းဢၢတ်းလႄႈ တေႃႇပဵၼ်ၸဝ်ႈၵေႃႈ ၶဝ်ႈၼႂ်းမႆႉယွင်ႇ ဢွၵ်ႇမႃးလၢတ်ႈၼႄႁဝ်းဝႃႈ ယူႇဝႅင်းပၼ်ၵႆၵႆ ဝႅင်းၵၢင်ၵၢင် ဝႃႈၸဝ်ႈဝႃႈ။ ပေႃး တႃႇၶျႃႉတႃႇၼႃႉ ပေႃႇမႃးၼႆႉ ၵူမ်ႈတၼ်းပၢႆဝႃႈ ပေႃးၸမ်ၵၼ်ၼႃႇ ၽႅဝ်မၼ်းလႆႈဝႃႈၼႆဝႃႈ။ ၼႆႉ သတိသိုဝ်ႈသိုဝ်ႈမၼ်း ယႃႇပေၼွၼ်းလပ်းၼွၼ်းၼုၵ်ႉၼႃႇ ၽႅဝ်ဝႃႈၼႆမႆႈ။ လွင်ႈၶဝ်ႈၵႂႃႇ ပေႃးၶဝ်ႈၵႂႃႇႁၼ်ယဝ်ႉ ၵႃႈၶိုၼ်းမူၼ်ႈၶဝ်ႈၵႂႃႇ ၵႃႈလၢတ်ႈတေႃႇၼၢင်းၼေႃႈ။ ဝႃႈတေပဵၼ်ၽီပဵၼ်ၵွၼ်း ၼႃႈၼွၼ်းဢွင်ႇယွင်ႇ သွင်တႃပေႃးသႂ်သိူင်ႇႁိူင်း မိူၼ်ပိူင်ၶမ်းၶွင် ၼႃႈၽွင်ၶၢဝ်သႂ် သဝ်းၸီႇမိူင်းလႂ်ၸမ်ၼေႃႈ။ ၶေႃးသူၶၢဝ်ၶၢဝ် ဢဝ်မိူၼ်လုၵ်ႈ မိူၼ်သေလုၵ်ႈယိင်းသၢဝ်မိူင်း ဢိၼ်းသပိၼ်ႇတေႃႇၵွမ်ႇ ၶေႃးၶုမ်ၸွမ်းၼၢင်း သဝ်းတၢင်းမိူင်းလႂ် လၢတ်ႈၼႄပေႃးလႆႈလႅင်းၸႂ်သေၵမ်း။ ယၢမ်းမၼ်းၶိုၼ်းယၢမ်းၸိင်ႇၸွင်ႇ ၼႃႈၽွင်ၵႃႈၶၢဝ်ၽွင်ပႃႈတႃ လုၵ်ႉတၢင်းပႃႈလႂ်မႃးတဝ်ႈပွင် ၸိုင်မႃးမီးတႂ်ႈၽူၺ်းမႆႉယွင်ႇ လၢတ်ႈလႄႈ လၢတ်ႈလႆႈလႄႈ မႃးၼၼ်ႉ သူယူႇၵႄႈမႆႉၵႄႈတွၵ်ႇ ၵႄႈမွၵ်ႇၵႄႈမၢၵ်ႇ ၽီပၢၵ်ႇပႃႈ ၽီပၢၵ်ႇႁိမ်းႁူၺ်ႈ ဢမ်ႇၼၼ်ၵေႃႈ သူယူႇလူၺ်ႈတေႃႇတွင်ႇ ဢမ်ႇၼၼ်ၵေႃႈ ၽီမႆႉယွင်ႇႁဵၼ်းပဵၼ် ဢမ်ႇၼၼ်ၵေႃႈ ယင်းဝဵဝ်းၶိတ်ႇယၵ်ႉၶယၵ်ႉၶႃ ဢမ်ႇၼၼ်ၵေႃႈ ၶတ်ႉတပႃႇၸေႃႇၵျီႇ ဢမ်ႇၼၼ်ၵေႃႈ သႅင်ဢီႇ ယူႇသီႇမိူင်းၸဝ်ႈငူၺ်ႇတွင်ႇ ယူႇၵႃႈလႂ်ၵေႃႈ လၢတ်ႈလႄႈ လၢတ်ႈလႄႈ ဢမ်ႇၼၼ် လုၵ်ႈၸဝ်ႈၶႆႇၽႃႉမၢင်ၶွင် ၼႃႈဢွၼ်ႇၸိုၼ်ႈ ငႃႈတေႃႇၼင်ႇၼႆ ႁွတ်ႈမႆႉယွင်ႇ သူသၢင်ႈသဝ်း တၢင်ႇတၢင်းတီႈလႂ်ဢူၺ်း ႁဝ်းၽီယွၼ်းလႆႈထၢမ်တူၺ်း ၵူၺ်းၼွင်ႉၼၢင်းသၢင်ႈသဝ်း တီႈမိူဝ်ႈလႂ်ၸွင်ႇၸွင်ႇ တီႈလႂ်ၼၼ်ႉၸွင်ႇၸွင်ႇ လၢတ်ႈၼႄပီႈ ပေႃးမၢတ်ႈပေႃးတွင်း ဝႃႈလႃႈၵေႃႈ သူသမ်ႉပဵၼ်ၽီယူႇသၢင်ႈႁဵဝ်ႈၵၢင်ႇ ၽူၺ်ၵၢင်ႇႁဵဝ်ႈ ၽူၺ်ၵၢင်ႇတူၼ်ႈမႆႉသႅၼ်သွင်။ ဢေႃႈ ပီႈဢိူၺ်း ပီႈ ၶႃႈၼၢင်းၼွင်ႉယိင်းၼႆႉၸိုင် ဢမ်ႇၸႂ်ႈၶုၼ်လူင် ဢမ်ႇၸႂ်ႈလုၵ်ႈသိတ်ႉၵျႃးမိူင်းဢိၼ်းၶႃႈ၊ ဢမ်ႇၸႂ်ႈသပိၼ်းတူဝ်ၵူမ် ၽူမ်လဝ် ၽူမ်လမ်လဝ်ၶဵဝ် သၢင်ႈမိူင်းၵႆငူၺ်ႇၸွင်ႇၶႃႈပီႈဢိူၺ်း၊ ဢမ်ႇၸႂ်ႈလုၵ်ႈၸဝ်ႈမၢင်ၶွင်ဝဵင်းယၢၼ်ၶႃႈ။ ၶႃႈၼွင်ႉႁဝ်းၶဝ်ၼႆႉ ဢမ်ႇၸႂ်ႈလၢၼ်သိတ်ႉၵျႃး ဢမ်ႇၸႂ်ႈလုၵ်ႈၼၵ်ႉၵႃး ဢမ်ႇၸႂ်ႈလုၵ်ႈသၢင်လိၼ်ၶႃႈ။ ၶႃႈႁဝ်းၶဝ်ပဵၼ်ၵူၼ်းၶိၼ်တုၵ်ႉၶၸႃႇရီႇယႃႇ တုၵ်ႉၶတႃႇ တုၵ်ႉၶတႃႇလႄႈ တုၵ်ႉၶၼႃႇတၢင်း တုၵ်ႉၶတႃႇလႄႈ မႃး 7 ဝၼ်းယဝ်ႉၶႃႈယဝ်ႉ၊ 7 ဝၼ်း 8 ဝၼ်း 9 ဝၼ်း မိူဝ်ႈၼႆႉ ယင်းဢမ်ႇႁူႉၶႃႈယဝ်ႉ ပီႈဢိူၺ်း သမ်ႉပေႃးဢမ်ႇတွင်းလႆႈၶႃႈယဝ်ႉ။ ၸႃႇတိမေႇလ ၼွင်ႉယူႇလႂ်လႃႇ ပေႃးၼၼ် တီႈလႃႈလူး လႃႈလူး။ ဢေႃႈ ၸႃႇတိမေႇလ ထႃႇၼ တီႈၼွင်ႉယိင်းသၢင်ႇၸိုင် ယူႇမိူင်းသင်ႇသၼၵေႃးပီႇၵီႇၶႃႈဢေႃႈ။ လုၵ်ႈၽၢၼ်ပေႃႈလွမ် လုၵ်ႈၽၢၼ်ပေႃႈမီးမႄႈၵွႆးၶႃႈ၊ လုၵ်ႈၽၢၼ်ပေႃႈမီးမႄႈၵွႆးၶႃႈ။ ပေႃႈသူၵႂႃႇလႂ်လႃႇ။ ပေႃႈၶႃႈၵႂႃႇၵႃႉ တီႈမိူင်းဢသၢၵ်ႈၼွင်ႉယိင်းၼႆႉ တွင်ႉ 3 လိူၼ်ၶႃႈယဝ်ႉ။ ဢသၢၵ်ႈၼွင်ႉယိင်းလႆႈ 17 ပီ မိူင်းပေႃႈမႃး ၶႃႈၵႂႃႇၵႃႉမိူင်းၵႆၶႃႈဝႃႈ၊ ပီႈၵႂႃႇၵႃႉမိူင်းၵလိင်ႇၵလႄႇၶႃႈဝႃႈ။ ႁိုဝ်လႄႈၼေႃႈ သမ်ႉမႃးမီးတႄႉ မႂ်းယွင်ႇလႃႇ၊ ဝႃႈလႃႈၵေႃႈ ယွင်ႇလႆႈမႃးႁႃႉ၊ ဝႃႈလႃႈၵေႃႈ လၵ်ႉၵၼ်မႃးလႄႈ ပိူၼ်ႈပွႆႇပႅတ်ႈႁႃႉ၊ ဝႃႈလႃႈၵေႃႈ ပိူၼ်ႈၽူဝ်သူၼႅတ်ႈၵႂႃႇတင်းလႂ်လႃႇ။ ၼႆႉတႄႉၶႃႈ မီးၸဝ်ႈမီးၽူဝ်ၶႃႈ၊ ပၢႆႈယွၼ်ႉတၢင်းၵူဝ်ၶႃႈဢေႃႈ၊ ပၢႆႈယွၼ်ႉၽူဝ်ၵေႃႈ ဝၢၼ်ႈၵဝ်ၶႃႈလႆႈ၊ ပီႈမိူင်းၵႆ ပီႈၶဝ်လူႉယူႇလႂ်ၶႃႈ၊ ဢမ်ႇၸႂ်ႈၵူၼ်းၸၢတ်ႈတီႈမိူင်းႁဝ်း၊ ဢမ်ႇယူႇဢမ်ႇသဝ်းမိူင်းသင်ႇသၼၵူဝ်ၶႃႈ ပီႈ။ ဢမ်ႇၸႂ်ႈၼွင်ႉဢိူၺ်း၊ ႁဝ်းၼႆႉ ၵူၼ်းၽွမ်ႉမဝတီႇ ပီႈ ၵူၼ်းမိူင်းၽွမ်ႉမဝတီႇ။ ႁဵတ်းလႄႈ မႃးၼမ်ပဵၼ်ဢၼ်ၼႆႉၶႃႈလႃႇ ၵိၼ်ယိင်း ယိင်းလွင်ႈတႄႉပဵၼ် ယိင်းသိင်ၵူၼ်းယိင်းၵေႃႈမေႃ သိင်ၵူၼ်းၸၢႆးၵေႃႈမေႃ မိူဝ်ႈၶဝ်ၼႂ်းထိူၼ်ႇၼႂ်းတေႃးမႃး မိူဝ်ႈၵႆႈတႄႉ ဢဝ်ၶႃႈယိင်းသိင်ၵူၼ်းၸၢႆး ႁၼ်ၵူၼ်းၸၢႆးလၢႆလၢႆၵူၺ်း သိင်မႄႈယိင်းၵေႃႈ ပေႃးပၼ်ႇၵႂႃႇ သိင်ႁဵတ်းလႄႈ ဢွၼ်ၵၼ်မႃးပႃးၵၼ် ၸဝ်ႈပီႈၸဝ်ႈၶဝ် ပၢႆႈႁၢင်ႈၶႃႈလႃႇ ဝၢၼ်ႈမိူင်း ဝၢၼ်ႈၵိုင်ႇမိူင်းသုၵ်ႉၶႃႈတေႃႈ။ ၵွပ်ႈပိူဝ်ႈမိူင်းႁဝ်းမိူင်းၽွမ်ႉမဝတီႇၼႆႉ ဢမ်ႇမီးဢမ်ႇယုတ်ႈၵၼ် တြႃးဢမ်ႇႁၼ် ဢမ်ႇမီးလွင်ႈလႆႈလၢႆးပၢႆႈပေႇ ဢမ်ႇမီးတၢင်းၶေႃႈမတ်ႉၵႂၢမ်းသင်သေၸိူဝ်ႉသေမဵဝ်း။ မိူင်းႁဝ်းၼႆႉတႄႉ ၽႂ်ႁဵတ်းၵေႃႈ ၽႂ်ၵျႃႉၵေႃႈ မၼ်းလႆႈယူႇလီလီ၊ ၽႂ်ဢမ်ႇၵျႃႉၵေႃႈ မၼ်းလႆႈယူႇတၢင်းသီ။ ၵွပ်ႈပိူဝ်ႈမိူင်းႁဝ်းၼၼ်ႉ မၼ်းပဵၼ်မိူင်းဢမ်ႇတူၺ်းထိုင်ၵၼ်၊ မိူင်းဢမ်ႇႁၵ်ႉၵၼ်၊ မိူင်းဢမ်ႇပႅင်းၵၼ်။ ႁၼ်ၽႂ်ၵျႃႉၵေႃႈ ဝႃႈမၼ်းၵျႃႉ၊ ႁၼ်ၽႂ်လီၵေႃႈ ဝႃႈမၼ်းလီ၊ ၽႂ်တူၵ်းသီၵေႃႈ ပၼ်ၽႅပ်ႇတႅပ်းတႅပ်း၊ မၼ်းပဵၼ်ၶႅပ်းႁဝ်းၵေႃႈ တၢင်းယိင်းတၢင်းၸၢႆး ၵူၼ်းလဵင်ႉဝူဝ်းလဵင်ႉၵႂၢႆးၵေႃႈ ဢွၼ်ၵၼ်ပၢႆႈမိူင်းၼၼ်ႉမႃးလႄႈ ပၢႆႈမိူင်းၼၼ်ႉမႃးလႄႈ မႃးၽႅဝ်တႂ်ႈမႆႉယွင်ႇၼႆႉ ၼႃႈ ဢမ်ႇၸႂ်ႈၵူၼ်းယွင်ႇၸႂ် ႁဝ်းၼႆႉၵူၼ်းလီ ပီႈသူၼႆႉ တေဢၢင်ႈတေဝၢၼ်ႈမႂ်ႇမိူင်းမႂ်ႇ။ မိူဝ်ႈလဵဝ်ၼႆႉ ၸႂ်ယႂ်ႇၵိုၵ်းသူ ပေႃးသူမီးၽူဝ်တႄႉ တေဝႃႈႁိုဝ်လႃႇ ၼၢင်းပီႈ။ ၸိုဝ်ႈပီႈႁဝ်းၶဝ်ပဵၼ်ၶႃႈ၊ ၸိုဝ်ႈပီႈႁဝ်းၶဝ်ပဵၼ်ၸိုဝ်ႈသင် ပဵၼ်လုၵ်ႈၽႂ်ၶႃႈ လၢတ်ႈပၼ်ႁဝ်းၶႃႈလူး။ ပေႃးတေဢဝ်ၸိုဝ်ႈဢူႈၸိုဝ်ႈမႄႈႁဝ်းပီႈတႄႉ ပဵၼ်ၶိင်းၵူႈၼၢႆးၸိုၵ်းၵႂႃႇပီႈဝႃႈ၊ ပဵၼ်ၶိင်းၵူႈၼၢႆးၸိုၵ်းၵႂႃႇ။ ၵွပ်ႈၼႆလႄႈ ပဵၼ်ၶိင်းၵူႈၼၢႆးၸိုၵ်းယဝ်ႉ။ ၸိုဝ်ႈပီႈတႄႉ ပဵၼ်ထမ်ႇမတႃႇရဝႃႈ။ ၵူၺ်းၵႃႈ ၸိုဝ်ႈၼၢင်းသမ်ႉဝႃႈလႃႇတႄႉတႄႉဢေႃႈ ၼၢင်းပိၼ်ႇတမႃႇလီႇ ၶဝ်ဝႃႈၼၢင်းပိၼ်ႇတမႃႇလီႇဝႃႈ။ ဢေႃႈ ၵူၺ်းၵႃႈ ၸူမ်းယဝ်ႉ ပီႈၵေႃႈပဵၼ်ထမ်ႇမတႃႇရ ၼၢင်းဝႃႈ ပိၼ်ႇတမႃႇလီႇ ၵျႃႉယဝ်ႉ ၵျႃႉယဝ်ႉ။ ၼႂ်းတႄႉ ပႃႇရမီႇၸုင်ၸူး ၵွင်းမူးၸုင်ၶွပ်ႈယဝ်ႉ။ ၵွပ်ႈဢၼ်လႄႈ ၵွပ်ႈသင် ၵွပ်ႈပိူဝ်ႈသူၵေႃႈ ပႃးတၢင်းၵူဝ် မႃးတၢင်းၵူဝ်ၼၼ်ႉ ၵူဝ်ဢီႈသင်လႃႇ ၵူဝ်မိူင်းၼၼ်ႉ။ ဢေႃႈ မိူဝ်ႈယႂ်ႇ ၶုၼ်ႁေႃၶမ်းမိူဝ်းထၢမ် မႄႈႁဝ်းဝႃႈ တႃႇဢဝ်ၶမ်းဢိတ်း မႄႈၼွႆႉ ၶုၼ်ႁေႃၶမ်းဝႃႈ။ ၵူၺ်းၵႃႈ မႄႈၼွႆႉ ၶုၼ်ႁေႃၶမ်း မႄႈႁဝ်းသမ်ႉပၼ် ဢမ်ႇပၼ်လႃးလႃးလႄႈ မႄႈႁဝ်းၸဵၼ်းၸႃး ၸိူင်ႉႁိုဝ်ၵွင်ႈႁူႉၶႃႈ။ မႄႈႁဝ်းဝႃႈတႄႉ ၼၢင်းဢိူၺ်း ၼႆဝႃႈ မိူဝ်ႈမႄႈၼွႆႉ ၶုၼ်ႁေႃၶမ်းၵေႃႈ ပေႃးပိူၼ်ႈႁၵ်ႉႁဝ်း တေလီယူႇလီသဝ်း ပေႃးပိူၼ်ႈၸင်းႁဝ်းမႃးၼႆ ၶၢၼ်ၸႂ် မႄႈ မဵဝ်းႁဵတ်းၼွႆႉပိူၼ်ႈၼႆႉ မၼ်းယၢပ်ႇယၢၼ်ၶၢၼ်ၸႂ် ဝႃႈၼႆလႄႈ ဢမ်ႇပၼ်ၶႃႈ မႄႈၼွႆႉ ၶုၼ်ႁေႃၶမ်း။ ၶုၼ်ႁေႃၶမ်းသမ်ႉ ဢမ်ႇၵဵၼ်ၼပ်ႉလႃးလႃးဝႃႈ မၼ်းပဵၼ်ၸဝ်ႈပိုင်ႈၼိူဝ်ဝႃႈ ပိုင်ႈၼိူဝ်ၶႃႈ ဝႃႈၼိူဝ်ၵူၼ်း ပိုင်ႈၼိူဝ်ၼမ်ႉၵမ်ႉၼိူဝ်တွင် ပွင်ၼိူဝ်ၵၢမ်ႇ ၸၢမ်ႇၼႂ်းဝဵင်း ဝႃႈၼႆလႄႈ ၽွမ်ႉပဵင်းၵဝ်လႆႈၼႆ ဝႆႉဢမိင်ႉမႆႈမႆႈလႄႈ မႃးမတ်ႉဢဝ်မႄႈဢဝ်မိူဝ်း ၽႅဝ်ၶူၼ်းၶိုၼ်ႈဝၢၼ်ႈ ႁႂ်ႈပွင်ႇၸၼ်ႉၵိုတ်းသင်လႄႈ လင်ႁိူၼ်းတေႃႇၼိူဝ်လိၼ် ဢဝ်ၶုၼ်ႁေႃၶမ်း ဢဝ်မိူဝ်းၵိၼ်ပႅတ်ႈသဵင်ႈသဵင်ႈယဝ်ႉ။ ၶႃႈၶဝ်ၵေႃႈ တွင်းဝႃႈ ပဵၼ်တၢင်းတုၵ်ႉၶတႃႇရိတ်ႉတႃႇ 7 ဝၼ်းပၢႆ ၶဝ်ႈမႃးၼႂ်းထိူၼ်ႇၼႆႉ မႃးတုၵ်ႉၶတီႈမႆႈယွင်ႇၼႆႉ ဢမ်ႇၸႂ်ႈယွင်ႇလႄႈ မႃးပၢႆႈယွၼ်ႉၸူးယွၼ်ႉၸူး ၼၢင်းၽူဝ်မေးလႄႈ ၽိတ်းၵၼ်ပၢႆႈမႃး ဢမ်ႇၸႂ်ႈၶႃႈ ပဵၼ်သၢဝ်သူႇၸီႇ ၸႅတ်ႈၸႅတ်ႈၸႅတ်ႈ ၶုၼ်ႁေႃၶမ်းလႄႈ မႃးၶႃႈယဝ်ႉ ပီႈဢိူၺ်း။ ဢေႃႈ သမ်ႉတေလႅၼ်ႈပႅတ်ႈပႃးႁဝ်းယဝ်ႉ ဝႃႈၼၼ်ၼႆႉ လႅၼ်ႈပႅတ်ႈပႃးၶႃႈ လႅၼ်ႈပႅတ်ႈပႃးၶႃႈ။ ၸိုဝ်ႈပီႈပဵၼ်ထမ်ႇမတႃႇရၶႃႈၼေႃႈ။ ၽူႈၶိဝ်ႁူဝ်ၸုမ်းၶႃႈ။ ၶိဝ်ႁူဝ်ၸုမ်းၼၢင်း ၼၢင်းယိင်းမီး 500 ၵူၼ်းၸၢႆးမီး 500 ဢၼ်ပိူၼ်ႈတႄႉၵေႃႈ 200 200 ပေႃးပိူၼ်ႈ ပေႃးပီႈပၼ် ပိူၼ်ႈငူပ်ႉၸပ်းၵၼ် မိူၼ်ၼင်ႇၶဝ်ႈတူမ်ႈ။ ၵွႆးၵႃႈ ပီႈၼႆႉ ပီႈပႆႇမီးၵေႃႉႁူမ်ႇလူမ်ႈလူး ပႆႇပီႈမီးၵေႃႉႁူမ်ႇလူၺ်ႈလူး သဵင်ၶဝ်ႈတူမ်ႈၵူၺ်ႈ ပီႈဢၼ်လဵဝ်ၼႆႉၼႆႉ။ ၸင်ႇဝႃႈ ပီႈၼွင်ႉၵေႃႈ ၼွင်ႉၵေႃႈ သိုင်ႈဝႃႈ သမ်ႉၼႆ ၼွၼ်းၵိၵ်ႈတူဝ်လဵဝ် ပီႈၼွၼ်းၵိၵ်ႈတူဝ်လဵဝ် ယႃႇပေလၢတ်ႈတၢင်းၶႅဝ်လႄႈၼေႃႈ။ ၼွင်ႉၵေႃႈ မိူင်းၵႆ ပီႈၵေႃႈ မိူင်းယၢၼ် ပီႈလဵၵ်ႉပဵၼ်ၸိူဝ်ႉၶိူဝ်းၵူၼ်းၽၢၼ် သူၵူၼ်းမီးလႄႈၼေႃႈ။ ပေႃးဝႃႈ တႃႇႁဝ်းတႄႉ ႁဝ်းၵေႃႈ ႁၵ်ႉၵၼ်ပႅင်းၵၼ်လီ ၼၢင်းဢိူၺ်း။ ဢေႃႈ ၸွမ်းၶႃႈယဝ်ႉ။ ၶႃႈၵေႃႈ ပဵၼ်ပႃႇရမီႇၸုင်ၸူး ၵွင်းမူးၸုင်ႁႃၶႃႈယဝ်ႉ။ ပီႈဢဝ်ၶဝ်ၵေႃႈ ၸင်ႇဝႃႈ လုၵ်ႉသေမိူင်းၽွင်းမႃး ဝႃႈတီႈမိူင်းဢမ်ႇယဵမ်ႇယုတ်ႈသေလႄႈ လွင်ႈဢဝ်ပၢႆႈမႃး ႁဝ်းႁၵ်ႉၸဝ်ႈၶႃႈ ပီႈၼွင်ႉ ၸင်ႇလႆႈယူႇလူၺ်ႈၵၼ် ပွင်လူၺ်ႈၵၼ်မႃး ၼႂ်းမိူင်းၼႆႉ ႁဝ်းၶႃႈတေ ဝဵင်းၼႆႉ ႁဝ်းၶႃႈ ၸႂ်ႈၼေႃႈ ၵျႃႉ ၵျႃႉ ပီႈၶႂ်ႈဝႃႈၼၼ်ႉ တဵမ်ၵႆ ၶႂ်ႈလႆႈသူလႄႈ ပီႈပႆႇႁႂ်ႈလၢတ်ႈၵူၺ်းၼႃႇ ပီႈ။ ဢလူဝ်း ဢၼ်မႃးဢွတ်ႇဢွတ်ႇဢႅတ်ႇဢႅတ်ႇ မိူဝ်ႈၵႆႈ ပဵၼ်သဵင်ႁၢင်ႈလႃႇၼၼ်ႉ ပီႈ ပဵၼ်သဵင်တွင်ႉႁဝ်းၶႃႈ ၶႂ်ႈၵိၼ်ၶဝ်ႈ။ ဢလူဝ်း ပေႃးပဵၼ်ၼၼ် မႃးမိူဝ်းလဵင်ႉသူ မႃးမိူဝ်းလဵင်ႉသူ မႃးမိူဝ်းလဵင်ႉသူ။ ယႃႇပေမိုဝ်းၶႃႈ ယႃႇပေသၵမ်းတႃႉ ၸွမ်ဝၼ်း ၸွမ်ဝၼ်းၶမ်းဢိူဝ်ႈ ပီႈမိူင်းၵႆ ၽွင်းမႃးဝတ်ႉတီႈ ၽိူဝ်ႇသိုဝ်ႈဢမ်ႇတွၼ်ႈလႆႈထူပ်းလႆႈၺႃး ၸွႆႈႁူၼ်တႅမ်ႈ ပိၼ်ႇၸမႃႇရီႇ ၵူဝ်သူ ႁဝ်းလႆႈပဵၼ်ၶႃႈသူဢေႈ ႁဝ်းလႆႈပဵၼ်ၶႃႈသူဢေႈ ၵူဝ်ပီႈႁဝ်းၼႄႇ ပိမ်ႇၼႄႇ ပိမ်ႇၼႄႇ ပိမ်ႇဝႃႈ ပိမ်ႇဝႃႈ။ ဢိူဝ်ႈ သူမႃးလွႆး သူမႃးလွႆး ဝႆႉၵွင်ႈ ဝႆႉၶွၼ်ႈ ဝႆႉၶွၼ်ႈ ဝႆႉၽႃႉသူလႆႈ ယႃႇပေဝႆႉတၢင်းႁၢႆႉသူ မႃး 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 ယၢင်ႇဢႃႈ ယၢင်ႇဢႃႈ ဝႆႉ ၼႆႉ ၸဝ်ႈၶုၼ်ႁဝ်းၼႆႉ မီးမေးဝႃႈ ၵမ်းၼႆႉ ၸဝ်ႈၶုၼ်ႁဝ်းၼႆႉ မီးမေးဝႃႈ ၼၢင်းလုၵ်ႈသထေး မိူင်းသင်ႇသၼႃႇၵူဝ်ႇ ဢပျူဝ်ႇသၢဝ်သၢဝ်ဢၼ်ၼႆႉ ၶၢဝ်ၶၢဝ်လဝ်းလဝ်းဢႃႈ ဢလူဝ်း ထုၵ်ႇပဵၼ်ၸဝ်ႈမေးၶုၼ်ႁဝ်းဢႃႈ မေးၸဝ်ႈၶုၼ်ႁဝ်းဢႃႈ သူမႃးတူၺ်းလူး ဢလူဝ်း ၵျႃႉ ၵျႃႉ ဝႆႉ ႁိူၺ်း ၽႂ်ၵေႃႈမႃးဢၢမ်း ၽႂ်ၵေႃႈမႃးဢၢမ်း ၽႂ်ၵေႃႈမႃး ဝႃႈၸိူင်ႉၼၼ်ၶဝ် ဢၼ်ပဵၼ်ၼၢင်းႁႃႈပၢၵ်ႇၶဝ်ၵေႃႈမႃး ၵေႃႈမႃး ဢလူဝ်း ၸဝ်ႈယူႇလႂ်ၶႃႈ ပီႈၼၢင်းႁဝ်းယူႇလႂ်ၶႃႈ ယူႇမိူင်းသင်ႇသၼႃႇၵူဝ်ႇ ၼၢင်းၶဝ် ဢိူဝ်ႈ ဝႃႈၼႆမႃး ဢေႈ မိုတ်ႈၵၼ်ၶႃႈၼေႃႈ မိုတ်ႈၵၼ်ၶႃႈၼေႃႈ မိုတ်ႈၵၼ်ၶႃႈၼေႃႈ။ ႁဝ်းၶႃႈၼႆႉ ယူႇမိူင်းၽွင်းမႃးဝႃႈတီႈဢေႃႈ၊ မိူင်းဢမ်ႇယုတ်ႈၶႃႈဢေႃႈ၊ မိူင်းလုတ်ႈတြႃးၶႃႈဢေႃႈ၊ မိူင်းဢမ်ႇမီးတၢင်းႁူႉတၢင်းလၵ်းၶႃႈဢေႃႈ၊ မိူင်းဢမ်ႇႁၵ်ႉၵၼ်ပႅင်းၵၼ်ၶႃႈဢေႃႈ။ ႁဝ်းၶႃႈၼႆႉ ၸင်ႇလႆႈပႃးဝႃႈ တေဝၢၼ်ႈမႂ်ႇမိူင်းမႂ်ႇ။ ၵမ်းၼႆႉ ၸဝ်ႈယႂ်ႇၸဝ်ႈပီႈၼၢင်းႁဝ်း ဢွၼ်ႁူဝ်ထူဝ်းၼႃႈႁဝ်းၶႃႈ ႁဵတ်းၽူၵ်ႇၶျုၵ်ႈ ၽူၵ်ႇၶျုၵ်ႈႁူဝ်ၸုမ်းႁဝ်းၶႃႈယဝ်ႉ။ ဢိူဝ်ႈ ၸူမ်းယဝ်ႉ ၸူမ်းယဝ်ႉၼႆ ၸိူင်ႉၼၼ် ဢၼ်ပဵၼ်ၼၢင်းၶဝ် 500 သမ်ႉမႃးမိုဝ်းထႅင်ႈဢႃႈ။ ၵမ်းၼႆႉ ၽၵ်းတၵႃႈ ၽၵ်းၼိုင်ႈ 500 မဵဝ်း ၵမ်းၼႆႉ ဢႃးလူဝ်း မိုဝ်း ပေႃးလႅင်းႁႃလႆႈၵိၼ်ၼေႃႈဝႃႈ မၼ်းၼမ်ၼႃႇလူး ၽၵ်းၵေႃႈ သမ်ႉမႃးၵိၼ်ၶဝ်ႈၼႂ်ၸွမ်းၵၼ်ၵမ်းၼႆႉ ပေႃးဝႃႈမႃးၵိၼ်ၶဝ်ႈၼႂ်ၸွမ်းၵၼ် ႁဵတ်းပွႆးသွင်မင်ႇၵလႃႇ ဢိူဝ်ႈ မင်ႇၵလႃႇလမ်းၵၼ် ထႅင်ႈၼႆ မင်ႇၵလႃႇပၼ်တူင်ႇ ၽႂ်ၵေႃႈလူဝ်ႇလႆႈမေးၵူႈၵေႃႉ မႂ်းမင်ႇၵလႃႇၶုၼ်ၶဝ်ဢၼ်တၢင်း ဝတ်ႉမင်ႇၵလႃႇပၼ်တူင်ႇၶဝ်ၵေႃႈမႂ်း ၵိၼ်ဝတ်ႉပွႆးၵိၼ်ၶႅၵ်ႇဢႃႈ ၶဝ်ဝႃႈ ၵဝ်ၵိၼ်ၶႅၵ်ႇ မႂ်းပဵၼ်ၶႅၵ်ႇ ၵဝ်ပဵၼ်ၶႅၵ်ႇ မႂ်းပဵၼ်ၶႅၵ်ႇ ၶဝ်ၵေႃႈမႂ်း ဢၼ်လွင်ႈသွင်မင်ႇၵလႃႇယဝ်ႉၵမ်း ဢမၢတ်ႈၶဝ်ၵမ်း ၵူၼ်းမိူင်း ၵူၼ်းမိူင်းၵမ်းၼႆႉ ၵူၼ်းၼႆႉတေႃႇၵူၼ်းၼႆႉ ၵူၼ်းၼႆႉတေႃႇၵူၼ်းၼႆႉ ၸူးၽႂ်ၸူးမၼ်း ၸူးၽႂ်ၸူးမၼ်း ၸူးမႃးၵူႈဝၼ်းၼၼ်ႉ မီးႁႂ်ႈၽႂ်မၼ်းၼႃႇ ဢၼ်ၼႆႉ ၸႂ်ႈၵၼ် မင်ႇၵလႃႇပၼ်တူင်ႇပၼ်ႁွပ်ႈ ပၼ်ႁွပ်ႈႁႂ်ႈၵျႃႉႁႂ်ႈၶဝ်ဢၼ်ၼႆႉ ၵျႃႉႁႂ်ႈၵမ်းၼႆႉ ႁဝ်းတေဝၢၼ်ႈမႂ်ႇမိူင်းမႂ်ႇ မဵဝ်းမႂ်ႇၵၼ်ၼႆ ၶျၢမ်းၶျႃႇၵႃႈၵိၼ်ယဵၼ်ယဝ်ႉ။ ၼႂ်းမိူင်းႁဝ်း ၵတ်းၸႂ်ယဵၼ်ၸႂ် ဝၼ်းၼႂ်တွၼ်းၵိူဝ် ဝၼ်းၼႂ်တွၼ်းၵိုၼ်း ငိုၼ်းၼမ်တွၼ်းမႃး ၸႅင်ႈၵႃႈတွၼ်းၼႆႉ ပဵၼ်တၢင်းႁေႃထီးၵေႃႈ ပိူင်မိူင်းၶမ်းၵၼ်ၼႆ ဢုပ်ႉၶျုပ်ႉတၢင်းဝၢၼ်ႈမိူင်းၸဝ်ႈၵမ်းလူးၵွၼ်ႇယဝ်ႉ။ ၸွမ်းမႃးသႂ်ႇဝၢၼ်ႈမႂ်ႇမိူင်းမႂ်ႇမဵဝ်းမႂ်ႇ ႁွင်ႉဝႃႈၵွပ်ႈပိူဝ်ႈၶဝ်ဢွၼ်ၵၼ်ၽႅဝ်မႃး ႁွတ်ႈၼမ်ၺႃးလၢႆထႃႈ ၵူၼ်းၸၢႆး 500 မႄႈယိင်း 500 ၵူၼ်းၸၢႆး 500 မႄႈယိင်း 500 ၸွင်ႇႁွင်ႉမႃးတၢင်ႇၸိုဝ်ႈမိူင်းဢၸဝ်ႈ ဢၼ်လႂ်သေၵေႃႈ ႁွင်ႉပႃႇလၢတ်ႈလၢႆထႃႈ မိူင်းပိၼ်ႇတရရဵတ်ႈမၢၼ်ႇယႃႇ မီးဝႆႉတဵမ်သိူဝ်း တိူဝ်းမႃးယၢၼ်ၵႂၢင်ႈယဝ်ႉ။ ၼႃႈၼႆႉႁွင်ႉဝႃႈပိၼ်ႇၼႃႇၸႃႉ ႁႃႈပဵၼ် 500 တႄႇဢွၼ်ယဝ်ႉ။ လႃႈလဵတ်ႈၼႆႉၵေႃႈ ပိူဝ်ႈဝႃႈ ယႃႇယႃႉႁိတ်ႈယႃႉလိတ်ႈထုင်း ၼႄပၼ်ၸွမ်းမၼ်း မီးယိင်းလႅၼ်ႈၸွမ်းၵူၼ်းၼႆႉ ၸၢႆးမႃးပဵၼ်ၽူဝ်ပဵၼ်မေးလႄႈ ၵၢမ်ႇႁွင်ႉမွၼ်းလႄႈ ပိၼ်ႇတရရဵတ်ႈ ပိၼ်ႇတရရဵတ်ႈ ၽူႈလႂ်ၵျိူၵ်ႈၽႂ်ၵေႃႈလၵ်ႉယဵတ်ႈပဵၼ် 500 ႁိူၼ်းတဵမ်တဵမ်ယဝ်ႉ။ 500 ႁိူၼ်းတဵမ်တဵမ်ယဝ်ႉ ပၢႆတၢင်းႁေႃၶမ်းယဝ်ႉ တၢင်းဢၼၼ်ႇလႃႇသေတေႃႇ ၵွႆးၵႃႈ ပႆႇတၼ်းပဵၼ်ႁေႃၶမ်း ပဵၼ်ႁေႃမုင်းၶႃး သၢမ်လင်ႁူမ်ႈပိုၼ်း ၼႆႉပၼ်ႁဵတ်းႁဵတ်းၶီႈၶိုင်ႈၶၢင်ၵၢင်ၶဝ် ၼၼ်ႉၼႃႇ ၼႆႉၽႂ်ၵေႃႈ သွၼ်ႉတေႃႇၼႃႈသိူဝ်ပျေႃႇ ၵမ်းၼႆႉၵတ်းယဵၼ်ယဵၼ်ဢေႇ မိူင်းဢိူမ်ႈၸမ်ၼမ်ႉၵဵဝ်ႇၵေႇ ပဵၼ်ၸရႃႇရိယႃႇၸႃႇ လပ်းၶိုၼ်းသေၵႃႈၶျၢမ်းၶျႃႇ မၼ်းၸၢင်ႈၵတ်းဝႆႉ တွၼ်ႈမီးလွင်ႈသႅၼ်ၽေး ယဝ်ႉ ၵမ်းၼႆႉ ၸႃႉယဝ်ႉ ၸႃႉယဝ်ႉ ဝၢၼ်ႈႁိူင်းမိူင်းသႂ်ဢဝ်ၼႃႇ လပ်ႉထႃႇၼယိၼ်းပျေႃႇယဝ်ႉ ၵွႆးၵႃႈ ၵမ်းၼႆႉ သမ်ႉတၢင်းဝိၼ်ႇဝၢႆႇၵၢႆႇ ၸၢတ်ႈထႅင်ႈမိူင်းၽၢႆး သမ်ႉပႆႇသဵင်ႈၵွၼ်ႇ ၵွပ်ႈပိူဝ်ႈဝႃႈ ၶဝ်လႆႈပႅတ်ႉလၢႆၸၢတ်ႈ ၸၢတ်ႈပၢၼ်သၢဝ်ၶဝ် ၵမ်းၼႆႉ မၢင်ၵေႃႉပႅတ်ႈသွင်ၶိုၼ်း မၢင်ၵေႃႉပႅတ်ႈသွင်ၶိုၼ်း ၵမ်းၵေႃႉပႅတ်ႈၼိုင်ႈၶိုၼ်း ၼႆၸိုင် ပိူဝ်ႈၵူၼ်းၸၢႆးမိူင်းၵႆ လႆႈမႃးတုမ်ႉၼိူဝ်ႉတိူဝ်ႉၼင်ယဝ်ႉ ၵွႆးၵႃႈ လႆႈထၢင်ႇၼႂ်းဝႆႉ လႆႈမႃးယိပ်းၵႅမ်ႈ ယိပ်းၵႅမ်ႈၵမ်းၼူမ်းယဝ်ႉ ႁဝ်းၶိုၼ်းမျွၵ်ႉပွႆးသၢဝ် ၶိုၼ်းဢဝ်ႁဵတ်းသၢဝ်မႂ်ႇမႂ်ႇထႅင်ႈ ၸၢင်ႈႁဵတ်းႁိုဝ် မိုဝ်းပိူၼ်ႈတေလႆႈယၢႆး မိုဝ်းႁဝ်းၽၢႆးၼႆႉ ပႆႇလႆႈတိူဝ်ႉလူး ဝႆႉပဵၼ်သၢဝ်မႂ်ႇမႂ်ႇ ႁဵတ်းပွႆးသၢဝ်မႂ်ႇ ၸၢင်ႈႁိုဝ် ထၢမ်မႃးလႆႈၵမ်းၼႆႉ ပွႆးႁဵတ်းပွႆးသၢဝ်မႂ်ႇ ၵိုတ်းၵိုတ်းၼႃႇ ၽီၽၢႆးၼႆႉ သမ်ႉႁဵတ်းလီၶႄႇလႄႈ ပၼ်မႃးတီႈဢၼ်လွင်ႈၵမ်းၼႆႉ ၶွႆႈၶူဝ်းၼူၵ်ႉၶဵဝ်ဢေႇ ၽၢႆးၼႆႉဝႃႈ ၼႆဝႃႈ ၸဝ်ႈဢၼ်မႃးပေႉႁဝ်းၵိၼ် မႃးပေႉၼႅင်ႇၵိၼ်ႁဝ်းၼႆႉ ပေႃးပဵၼ်ၸဝ်ႈမျၢတ်ႈၸဝ်ႈၵွင်းၼႆၵေႃႈ လိၵ်ႈၵေႃႈၼႆႉ ၽႅဝ်မၼ်းႁေၵမ်း ၶိုဝ်းမႃးႁေႃးတြႃးပၼ်ႁဝ်းႁေၵမ်း ဢၼ်မၼ်းပၢၵ်ႇယမ်ၵႂၢမ်း တၢၼ်ႇမီးႁႃႉၼႆ မၼ်းယမ်ၵႂၢမ်းၵႃႈပႆႇႁူႉပႆႇၸႅင်ႈ ၵွႆးၵႃႈ ပႃးဢဝ်ၸဝ်ႈမႃးပွမ်ႉ ၸႂ်သူႇတူဝ်မျၢတ်ႈသူႇတူဝ်ၵွင်း ပေႃးၼႆၸိုင် လိၵ်ႈၵေႃႈၼႆႉ ယႃႇပေၽႅဝ်မၼ်းႁေၵမ်းၼႆ တိၵ်ႉထၢၼ်ႇၸိူင်ႉၼႆၵေႃႈ ပႆၶွႆႈပဵၼ်ၶေႃးၼူၵ်ႉၶဵဝ် ၼူၵ်ႉၶဵဝ်ပႃးဝိၼ်ၽႅဝ်မႃးၼႆ မႃးၽႅဝ်တီႈဢလွင်း ဢလွင်းမႃးၵွၵ်းတူၺ်းမႃးႁေ လိၵ်ႈၶႃႈၸဝ်ႈၶဝ် မိူင်းၽၢႆး ဢသဝရေႃးပီႇ လႆႈလူႉသီႇလီႇလႅဝ်သုမ်းႁၢႆ ၵွႆပၢႆသၢဝ်သေတႄႉ ၵႅပ်ႈၼိုင်ႈ။ ၸိုင်မိူဝ်ႈလဵဝ်ၼႆႉ ႁဝ်းၶႃႈ ၸဝ်ႈၶႆႇၾႃႉမိူင်းၸိုင်ႈ မိူင်းဢသဝရေႃး ၸွင်ႇမႆႈၶီႈယေႃးသေႃးပၢၼ်ၸဝ်ႈမႂ်ႇ လႄႈ ၸွင်ႇလႆႈႁဵတ်းတၢင်းပွႆးလူင်ႁေယဝ်ႉ ၸွင်ႇလႆႈပၢင်းဢဝ်ၸဝ်ႈႁဝ်းမႃးႁေႃးတြႃးပၼ် ဢၼ်ဝႃႈ ပၢၵ်ႇယမ်ၵႂၢမ်းၵႃႈ ဢၼ်ဝႃႈၼၼ်ႉ ၶႅၼ်းတေႃႈ ႁဝ်းလႆႈႁူႉၵုင်ႇႁူႉမုၼ်သေၵမ်းလီၶႃႈဢေႃႈ။ ၽိတ်ႈပၢင်းမႃးဝႆးဝႆး လွင်ႈတၢင်းမၼ်းမီးၼင်ႇၼႆ ၶတ်းၸႂ်ၵျူဝ်းၸႃးသေၵမ်းတႃႉ ဝႃႈၼႆမႂ်း ဢလွင်းႁၼ်ဢေႃႈ။ ဢေႃႈ ၸႂ်ႈၵႂႃႇ ၸႂ်ႈၵႂႃႇ ၵဝ်တေမိူဝ်းႁေႃးတြႃးပၼ်ၽၢႆးၵွၼ်ႇ ၵဝ်တေမိူဝ်းႁေႃးတြႃးပၼ်ၽၢႆးၵွၼ်ႇ။ သူယူႇပႂ်ႉမိူင်းၼႆႉၼႃႈ သူယူႇပႂ်ႉမိူင်းၼႆႉၼႃႈ။ ဝႃႈၼႆယဝ်ႉ။ ၵမ်းၼႆႉ သမ်ႇၽႃႇၸၵ်ႉၵႂႃႇ လွင်းၵႅၼ်ႇၸဝ်ႈ တေမႃးမိူင်းၽၢႆးယဝ်ႉ။ ၵမ်းၼႆႉ မၼ်းၸဝ်ႈၵေႃႈ မႃးၵေႃႉလဵဝ်ၵႂႃႇယဝ်ႉ။ ၵမ်းၼႆႉ မႃးၽႅဝ်မိူင်းၽၢႆးယဝ်ႉ။ ၵမ်းၼႆႉ ဢႃးလူဝ်းလူဝ်းလူဝ်း ၵိုၼ်းမႃး ၵိုၼ်းဢဝ်မိူင်းၽၢႆးၼႆႉ ငၢႆႈငၢႆႈၵမ်းၼႆႉ။ ပိူၼ်ႈမႃးပွႆးမျွၵ်ႉသၢဝ်မႂ်ႇၶဝ် ၵမ်းၼႆႉ ဢလွင်းၸွင်ႇမႃး ၵမ်းၼႆႉ မႃးလၢတ်ႈပၼ်ၶဝ် ၵေႃႈ ပႃႉဢၵမုၵ်ႉသု ဢၼ်ၼၼ်ႉၼႃႇ။ ၵႃႇထႃႇၵႂၢမ်းႁႃႈၶေႃႈ ဢၼ်မၼ်းၵေႃႈ ၶုၼ်ႁေႃၶမ်းၽၢႆးထၢမ်ၼႃႇ။ ႁေး လႄႈ ၸဝ်ႈၽၢႆးႁဝ်းၼွၼ်းပေႃးၼွၼ်းႁႅင်း ၸဝ်ႈၽၢႆးႁဝ်းၼင်ႈပေႃးၼင်ႈ ႁေး ၸဝ်ႈၽၢႆးႁဝ်းၸုၵ်းပေႃးၸုၵ်း ၸဝ်ႈၽၢႆးပေႃးၵႃႈ ၸဝ်ႈၽၢႆးၵႃႈပေႃးၵႃႈၼႆ ၶႅၼ်းတေႃႈ ၸဝ်ႈလၢတ်ႈပၼ်ၼႆၵမ်းၶႃႈ။ ၸႂ်ႈ ၸႂ်ႈ ပဵၼ် ပဵၼ် ၶဝ်ၸိူဝ်းၼႆႉ ၽၢႆး ၵွႆးၵႃႈ ပေႃးသူထွမ်ႇဢဝ်ၵႂၢမ်းၵဝ်ၼႆ ၸိုၼ်ႈၸႂ်သႂ်ယဝ်ႉ။ ၵဝ်ၸႂ်ႉၼွၼ်းၵေႃႈၼွၼ်း ၵဝ်ၸႂ်ႉၼင်ႈၵေႃႈၼင်ႈ ၵဝ်ၸႂ်ႉၸုၵ်းၵေႃႈၸုၵ်း ၵဝ်ၸႂ်ႉၵႃႈၵေႃႈၵႃႈ ၵဝ်ပိူဝ်ႈၵဝ်မီးသိၼ်သီႇလႁႃႈပႃး။ သိၼ်သီႇလႁႃႈပႃးၼႆႉ မဵဝ်းသင်ၶႃႈ။ ပႃႇၼႃႇတိပႃႇတႃႇ ယႃႇပျေႃႇသင်တၢႆ ၸႂ်ႁၢႆၸေႃးပျွင်း ၵႃႈၼႂ်းမိူဝ်းၸဵင်ႇၵမ်။ ဢတိၼ်ႇၼႃႇတၼႃႇ ယႃႇပေလၵ်ႉၶွင်ပိူၼ်ႈ ယိပ်းၶၢမ်ႇၵၢၼ်ႁိူၼ်းၵၢၼ်ယေး ၵူႈလႆႈပဵၼ်ၽေး ဢိၵ်ႇတင်းမူးပေႉ။ ၵႃႇမေႇသုမိတ်ႉသႃႇ ႁၼ်မေးပိူၼ်ႈလဝ်ႈၵေႃႈ ယႃႇၵူတ်ႉၶူတ်ႉၼႂ်းလိမ်ႇ ၸေးၸိမ်ႇပိူၼ်ႈၼႃႇ ၸၢမ်ႇယဝ်ႉ ယႃႇၸွမ်းၸွၼ်။ မုသႃႇဝႃႇတႃႇ ဢၼ်ၼင်ႇၵႂၢမ်းပႅတ်ႈၵႂၢမ်းလႅၼ် ၵႂၢမ်းယွၵ်ႇၵႂၢမ်းၽႅင်း ႁႂ်ႈသိမ်းဢဝ်ႁူဝ်ၸႂ်ၽႂ်မၼ်းၵေႃႈ ဢၵျူဝ်းၵႅၼ်ႇႁွင်ႈမွၼ်းလႄႈ ဢွင်ႇသဵင်ႈ။ သုရႃႇမေႇရယမိတ်ႉသႃႇပမႃႇ ယႃႇႁႅင်းၵိၼ်လဝ်ႈမဝ်းၵမ် ၸႂ်လမ်တၢႆလႅင် ၸႂ်ၶႅင်ၸႂ်ၶိုၵ်ႉ ၸႂ်ၼိုၵ်ႉၸႂ်ၼႃ ၼႃႈထၢၼ်ၼႂ်းမိူင်းၽၢႆး ႁိူဝ်းၵဝ်ၸဝ်ႈဢေႃႈ သွၼ်လႄႈမင်ႇၵလႃႇ။ ၵွႆးၵႃႈ ပႃႇၼႃႇတိပၢတ်ႈ ယႃႇဢဝ်သင်တၢႆ ဢတိၼ်ႇၼႃႇ ယႃႇႁႅၵ်ႈၶွင်ၽႂ် ၵႃႇမေႇသု ယႃႇၵူတ်ႉမေးၵၼ် မုသႃႇ ယႃႇပႅတ်ႉၵၼ် သုရႃႇမေႇရယ ယႃႇပေၵိၼ်လဝ်ႈၼၼ်ႉ ၵဝ်ၸဝ်ႈမင်ႇၵလႃႇ။ ၸိူဝ်းၼႆႉ ပေႃးၵမ်ယဝ်ႉ ၵမ်ယဝ်ႉ ၵၢၼ်ၵေႃႈယင်းၵႃႈ ဝႃႈသင်ၵေႃႈယင်းၵျႃႉ ဢလူဝ်ႇတွင်ႈတႃႇ တဵမ်ထူၼ်ႈမၢၼ်ႇ ယႃႇႁႂ်ႈၸၢင်ႈတိင်ႇလွႆ ပွႆးၵေႃႈၵွႆၵၼ် လႄႈပၼ်မၼ်ႈၸိၼ်ႇၸႃႇ သီႇလမၢၼ်ႇမၢၼ်ႇ ဢေႇဝၵၢၼ်ႇ မီးဢၵျူဝ်းဝႆႉတဵမ်သိူၼ်း တိုၼ်းမႃးယၢၼ်ၵႂၢင်ႈတႄႉဢေႃႈ။ ၵေႃႈ ၶုၼ်ႁေႃၶမ်းၽၢႆး ၶိုၼ်းလဝ်ႈလၢတ်ႈမႃးၵမ်းၼႆႉ ဢေႃႈ ဢၼ်ၸဝ်ႈလၢတ်ႈမႃးၼႆႉတႄႉ ႁဝ်းၶႃႈၵေႃႈ ႁပ်ႉၶၢမ်ႇၵူႈမဵဝ်းလႄႈၶႃႈ။ ယႃႇပေဢဝ်သင်တၢႆ ၼႂ်းမိူင်းၽၢႆးႁဝ်းၶႃႈၼႆႉ သမ်ႉပဵၼ်လႆႈႁႃႉ၊ မၼ်းပဵၼ်လႆႈၶႃႈ။ ႁဝ်းၶႃႈသမ်ႉမၵ်ႉၼိူဝ်ႉၼႃႇ မၵ်ႉပႃၼႃႇ၊ ၸဝ်ႈသမ်ႉပၼ်ႁဝ်းတၢႆၼႆ ႁဝ်းၶႃႈၼႆႉ ဢိုပ်းတင်းမိူင်းယဝ်ႉ ဢိုပ်းတၢႆယဝ်ႉ ၸဝ်ႈဢိူၺ်း။ ပၼ်ဢၶႂၢင်ႉႁႂ်ႈၵမ်းၶႃႈလႃႈ၊ ပၼ်ဢၶႂၢင်ႉႁႂ်ႈၵမ်းၶႃႈလႃႈ။ ပၼ်ၵေႃႈပၼ်လႄႈ ပေႃးၼၼ်ၵေႃႈ ဝႆႉဝၢၼ်ႈမၼ်းလႄႈ။ ဝၢၼ်ႈပႃလူၺ်ႈပႃလႄႈ၊ ဝၢၼ်ႈပႃႁႂ်ႈၶဝ်ၶတ်းၸႂ်ႁႃလႄႈ၊ ဝၢၼ်ႈၼိူဝ်ႉၶဝ်ၶတ်းၸႂ်ႁႃလႄႈ၊ ဝၢၼ်ႈပႃႁႂ်ႈၶတ်းၸႂ်ႁဵတ်းလႄႈ၊ ၵၢၼ်ၽႂ်ၵၢၼ်မၼ်းႁႂ်ႈၶတ်းၸႂ်ႁဵတ်းလႄႈ၊ ဝႆႉဝၢၼ်ႈမၼ်းလႄႈ။ ၵႃႈၵႂႃႇၶိုၼ်းပႃႈလင်မႃး သူၵမ်ႈၺႃးလူးမူဝ်းၵေႃႈ မိူင်းသူၼႆႉ ၵႃႈလႂ်ၵေႃႈ ပဵၼ်ၼိူဝ်ႉပဵၼ်ၼင် မၢင်ဢႃႇၵူႈတီႈ မၼ်းၼႆႉၵႃႈပဵၼ်ၼႃႇ။ ပေႃးသူၵမ်ႈပဵၼ်ၸႃႉသီႇလငႃးပႃးဝႃႈလႄႈတႄႉ ဝၢၼ်ႈႁိူဝ်းမိူင်းသႂ်မႃးဝႃႈလႄႈတႄႉ ႁႂ်ႈလႆႈမီးတီႈမၼ်းၼႃႇ၊ ပေႃးဢမ်ႇမီးတီႈမၼ်း ဢိူဝ်ႈ ပဵၼ်ၼႃႇ။ ႁႂ်ႈမီးတီႈသိုဝ်ႉတီႈၶၢႆၵၼ်ၼႃႇ။ တူဝ်ဝႃႈႁၢင်ႈဢႃႈ တီႈသိုဝ်ႉၶၢႆၵၢတ်ႇပၢတ်ႇတူၵ်းၼႃႇ၊ ႁဵတ်းၵၢတ်ႇႁဵတ်းသႃႇၼႃႇ၊ လူဝ်ႇသင်ၵေႃႈ ႁႂ်ႈမီးဝၼ်းမီးမိူဝ်ႈမၼ်းၼႃႇ၊ ပေႃးဢမ်ႇမီးဝၼ်းမီးမိူဝ်ႈမၼ်းၵေႃႈ ပဵၼ်ၼႃႇ၊ ၶႂ်ႈၵိၼ်လႂ်လိူဝ်ၵၼ်ၼၼ်ႉၵေႃႈ ပဵၼ်ၼႃႇ။ တူဝ်ဝႃႈသင်ၵေႃႈ လၢတ်ႈၼႄသူ ယိင်းႁိုဝ်။ ဢေႃႈ ပေႃးပဵၼ်ၼႆ တေပဵၼ်လႆႈဢေႃႈၶႃႈ၊ ပဵၼ်လႆႈဢေႃႈၶႃႈ၊ ပဵၼ်လႆႈဢေႃႈၶႃႈ။ တေၵႂႃႇၼႃႇ လူဝ်ႇဝႃႈသင်ဢႃႈ။ ဢေႃႈ ဝၢၼ်ႈၼႆႉ ဝၢၼ်ႈလိူဝ်ႈမီးလႄႈ၊ ဝၢၼ်ႈၼႆႉ ဝၢၼ်ႈပႃမီးလႄႈ၊ တေၵႂႃႇလႆႈသူ။ ဢေႃႈ လွင်ႈသိုဝ်ႉလွင်ႈၶၢႆၵေႃႈ လူဝ်ႇတေၵႂႃႇထႅင်ႈၼေႃႈ။ တေ ၵႂႃႇလႆႈယႂ်ႇဝႆႉ ၵႂႃႇတီႈလဵဝ်၊ ပၢၵ်ႇၵွၵ်းၶၢႆၵေႃႈ ပဵၼ်ဝႆႉ၊ ပၢၵ်ႇၵွၵ်းပဵၵ်ႇၵွၵ်းပၼ်းၵေႃႈ ဝႆႉလႄႈ။ ပေႃးလိူဝ်ၼႃႇ ၵႂႃႇတူၵ်း ၸႂ်ႈႁိုဝ်၊ ၶိူင်ႈပဵင်းပဵင်းၼႃႇ ၵႂႃႇထႅင်ႈမီးၵူႈတီႈလႄႈ။ ဝႃႈၼႆ မၢင်တီႈ ၵႂႃႇဢွၼ်ႇၵႂႃႇလူင်ပႅတ်ႈၵမ်းၼႆႉ၊ ၵႂႃႇဢွၼ်ႇမီးပၢၵ်ႇၵွၵ်းပၼ်းၼႃႇ ၵမ်းၼႆႉ။ ပေႃးႁႅၵ်ႈတဵမ်ၼႃႇ ၵႂႃႇတူၵ်းပႅတ်ႈၼႃႇ ၵမ်းၼႆႉ။ ယဝ်ႉ ၵႂႃႇၽႂ်ၵႂႃႇမၼ်း ၸွင်ႇဝႃႈ မိူင်းၽၢႆးၶိုၼ်းႁိူင်းပိူင်းသႂ် ၶိုၼ်းယဵၼ်ၶိုၼ်းငႄႈယဝ်ႉ ၸႃႉယဝ်ႉ လပ်းထႃႇၼႃႇ လိုမ်းသိင်ႇမိူင်းလႃး။ ဢလွင်းမိူဝ်းၸိၵ်းပၼ်ၶဝ် ဝၢၼ်ႈၼိူဝ်ႉဝၢၼ်ႈပႃ ႁႂ်ႈၶဝ်ၶတ်းၸႂ်ႁၢဝ်ႁၢင်ႈၽႂ်ႁၢင်ႈမၼ်းလႄႈ ပၢၵ်ႇတၵႃႇလႃႇ သင်ႇသွၼ်သုင်မႃးၶဝ်ယဝ်ႉ။ ၸွင်ႇဝႃႈ ဝၼ်းၵၢတ်ႇၼၼ်ႉ ဝၼ်းၵၢတ်ႇၼႆႉ ဝၼ်းၵၢတ်ႇၼႃႈ ဢလွင်းၵႂႃႇမိူဝ်းၸိၵ်းၽႄပၼ်ယဝ်ႉ။ ၸွင်ႇဝႃႈ မိူင်းၽၢႆးၵေႃႈ ပဵၼ်ဢသၢၵ်ႈတၢၼ်း ၶိုၼ်ႈယႂ်ႇမႂ်ႇ ႁဝ်းဢဝ်ႁင်းၽႂ်ႁင်းမၼ်း ၶႅၼ်ႇသုတ်းသၼ်ႇ ၽႂ်ၵေႃႈၸွမ်းတႄႉၸွမ်းဝႃႈ ၽႂ်ၵေႃႈပေႃးမိူဝ်ႈၸၢင်ႈၸွမ်းၸႃႉ ၸၢင်ႈၸွမ်းသိၼ်သိၼ်ႁႃႈ ၸၢင်ႈၸွမ်းသိၼ်သိၼ်ႁႃႈ ဢလွင်းၸဝ်ႈသွၼ်ၵႂႃႇ ပူႇၽၢႆထဝ်ႈၶဝ်တင်းသဵင်ႈၼၼ်ႉတႃႉ။ ၸွင်ႇဝႃႈ ၵမ်းၼႆႉ တႃႇတေတၢၼ်ႇၶၢၼ်သၢမ်ၵေႃႈ ပၢၼ်ၸမ်ယွႆႈယွႆႈ ပၢင်ၵွႆတြႃး ၸႂ်ယုတ်ႈၵိုတ်းၸေႇၼေႇ ပႃႇၶႃႈၼၼ်ႉ လႅင်ၵႃႇထမ်ႇမေႃး ၶႃႈၼၼ်ႉၽၢႆမိူဝ်း ဢၶႃႈၼၼ်ႉ ဢလွင်းမိူဝ်းႁေႃမိူင်းၽၢႆ တၵ်းဝၢႆးပီးပီ တၵ်းမီးပဵၼ်ၵဵင်း ယိင်းၸၢႆးဢဝ်ၶဝ်ႈတွင်း ဢဝ်ၽႂ်ႁႂ်ႈမၼ်း ၼႂ်းပီၶိုၼ်းဝၼ်း ၼႂ်းပေႃးသၼ်ႇသႅင်သႂ် တွင်းၵမ်တြႃးလွင်း မိူဝ်ႈၽွင်းမိူဝ်းသဝ်းမိူင်းၽၢႆး ၸွင်ႇတီႈမႂ်ႇ ၶမ်ႈဝၼ်းၼႂ်းတြႃး သၼ်ႇသႅင်သႂ် မိူဝ်းတေႇသၼႃႇ ၵႃႈၼႂ်းမိူင်းၽၢႆး ႁေႃးပၼ်ပဵၼ်ယဵၼ်လၢႆ ႁႂ်ႈပေႃးႁိုဝ်ႈႁိုင်ပိူင်သႂ် ၶမ်ႈဝၼ်းၼႂ်းမိူင်းသဝလႃႇ ၵႅၼ်ႇၼႃႇၸဝ်ႈ မိူဝ်ႈပေႃးသႃႇမျၢတ်ႈတႃႇတေႇသၼႃႇ ႁေႃးပၼ်သိၼ်ႁႃႈ ပႆဢၵႃႇၽၢႆးၵေႃႈ ၸူမ်းထွမ်ႇၸူမ်းမႃး မၢတ်ႈၵမ်းယၢတ်ႇလွၼ်ႉလွၼ်ႉ။ ၶဝ်ဝႃႈၵေႃႈ တွင်းဢႃးထွမ်ႇသေယဝ်ႉ ၸေႇၶျႃႇ ၵွႆးဢၵႃႇ ထမ်ႇမတေႇသၼႃႇ ၶႃႈၼၼ်ႉ ၼိုင်ႈဝႆႉလူးၵွၼ်ႇ သွၼ်ဢပႃႇ ၵွႆးၵႃႈဝႆႉၵႃႈၼႆႉၼႃႇဝႃႈ ဢေႇၽႂ် ၵမ်းၼႆႉ ဝႆႉၶႃႈၼိုင်ႈ မႃးဝႃႈ ၽႂ်ၵေႃႈ လီမႃးလီတွင်း ၽွင်းၼႆႉ လီဝႆႉပဵၼ်တၢၼ်း ၶႃႈၼႆႉ လီဝႆႉၵိၼ်ပဵၼ်ၵဵင်း ယင်းလႆႈလွတ်ႈၸႂ် သွင်ပွင်မိူဝ်း ယုၵ်ႉၶိုၼ်ႈတႃႇသႃႇထု ၽႂ်ၵေႃႈ ဢိင်ပိုင်ႈၵုသူဝ်ႇ ထမ်ႇမသဝၼႃႇ မိူၼ်ယိူင်းသဝ်လႅမ် ၵႂၢမ်းႁူဝ်တွႆႇၼိုင်ႈ လူၺ်ႈတႃမူၼ်ႈၼွႆႉ မူၼ်ႈႁိူဝ်း ၼႆႉလႄႈ လၢႆးသမ်ႉ ၸတုတ်ႉထပရိၸေႇတ ၸတုတ်ႉထပရိၸေႇတေႃး ၶႃႈတႃႇၶီႈယွင်ႈဢဝ်သႅင်ၶမ်းလႅင်သၢမ်မိူင်း ၵွမ်ႈၵိူင်ႇပၢႆႇဢတိၼ်ႇ ယႂ်ႇမီးတၢင်းၶိၼ်သၢင်ႈလႄႈ ၵမ်းၼႆႉ တတု ၸတုတ်ႉထၶၢၼ်ယႄႈ မၵ်းမၢႆၵေႃႈ သႂ်ႇသႅင်ၵႂၢမ်းၵွင် ပႃႇၼွၼ်းမၢင်လွင်ႈၵေႃႈ တင်ႈတိုၵ်းငႃႇသၢၼ်ႇၼႆသႂ်ႇ ႁေႃးပၼ်တြႃးမိူင်းၽၢႆး ႁိုဝ်လႅင်းၸႅင်ႈၼႂ်းၸႂ် တႂ်ႈထေးမႂ်ႇႁိဝ်း မိူင်းပိုၼ်ႉၶွၵ်ႈ မိူင်းဢသဝၼေႃးၶွၵ်ႈ ထၢၼ်ႇၼႄဝႃႈ သႅင်လၢဝ်ၽြႃး ႁေႃးပျႃးမိူဝ်ႈပၢၼ်ဢလွင်း ယၢမ်းၽွင်းၶျွတ်ႈၽၢႆး ၵႃႈတင်းသဵင်ႈတင်းလၢႆ ႁႂ်ႈပေႃးႁူႉငဝ်ႈလေႃး ပၢႆႈၶိူဝ်းဝတ်ႉထုသၵ်ႉသေႇ ၵွႆးၵႃႈ ၸတုတ်ႉထပရိၸေႇတၶၢၼ်ၼႆႉ ပႆဝႆႉလူးၵွၼ်ႇ ပႆသွၼ်ပႆၽႃႈ ၵွပ်ႈပိူဝ်ႈဝႃႈ ဢၼ်လႂ်သေၵေႃႈ တႆႈတေႃႇတႆႇၶႆႈထႅင်ႈ ပႆဢႁႅင်းသၵ်းဢေႇ ပီႈၼွင်ႉႁဝ်းၶဝ် ၼႃႈပႃႈပူႇ ဢၼ်ပဵၼ်မူႇပႂ်ႉထွမ်ႇမႃးလိၵ်ႈလၢႆးပၢႆးပီ သၢၵ်ႈသေႇတၵ သပ်ႉပိၺ်ႇၺုတၺ်ႇၺၢၼ်ႇ သွၼ်လႆႈသေၼိပ်ႉပၢၼ်ႇ သေဝႆႈတြႃးတေႃႇၽြႃးပဵၼ်ၸဝ်ႈ ၵမ်းၼႆႉ တွင်ႇလၢတ်ႈတေၼႄပၼ် ၵူႈၼုမ်ႇၵူႈထဝ်ႈ ၸဝ်ႈၶႃႈတင်းသဵင်ႈၼၼ်ႉ ၵေႇသၢၵ်ႈလွင်ႈလူၺ်ႈ ဝတ်ႉထုသၵ်ႉသေႇ မီးဝႆႉတဵမ်သိူၼ်း တိုၼ်းမဝ်း ယၢၼ်ဝႆႉ ပူႇတွႆႇတြႃး သမ်ႉမီးမႃး ပျႃးႁႂ်ႈပူႇပေႃးတွင်း ၼႆလႄႈ တႃႇလႆႈလိၼ်ဝၢႆႇၵၢႆႇၸပ်း မိူင်းၸဝ်ႈသင်ႇသၼႃႇ ၵူႈၼင်ႇၵဝ်ႇ ၵွႆးၵႃႈ လိုၼ်းလၢႆးဝၢႆးၼၼ်ႉ မၼ်းၸဝ်ႈၵေႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၸွမ်းၼင်ႇသႅင်ၼၢင်း ၵႂႃႇႁၢႆတီႈဢၼ်မႆႉၺွင်ႇ ယူႇႁိုင်ၼၢၼ်းၼၢၼ်း 2 ပီ 3 ပီ ၸႂ်ႉပိူၼ်ႈၵႂႃႇၸႂ်းတူၺ်းယေးပွၵ်ႈ မႃးၼၼ်ႉ 2 လိူၼ် 3 လိူၼ် ၸႂ်ႉပိူၼ်ႈၵႂႃႇၸႂ်းတူၺ်းယေးပွၵ်ႈ ႁႂ်ႈပိူၼ်ႈၵႂႃႇငွၵ်ႈယူႇၵူႈမိူဝ်ႈၵူႈတႃႇသေ ၵွပ်ႈပိူဝ်ႈမႁႃႇၸဝ်ႈၶႆႇၽၵ်း ဢမ်ႇၵဵၼ်ၼၢင်းၵၼ်ၶေႃးၵူဝ်ႁွမ် ဢၼ်မတ်ႉပဵၼ်ဝႃႈ ဢၼ်မတ်ႉမႄႈပိူၼ်ႈဝႆႉၼႂ်းထွင်ႇ သမ်ႉၶုၵ်းၸႂ်လႆႈလုၵ်ႈယိင်းပိူၼ်ႈၼႃႈၶၢဝ် ၶွင်ႇၶေႃးႁင်းၵေႃႈၶူဝ်ႁွမ် ၵွႆးၵႃႈ ႁဵတ်းၼၼ်ယဝ်ႉ ၸဝ်ႈၸင်ႇၸႂ်ႉဢဝ်ၵူၼ်းၼႂ်းမိူင်း ႁူတႃငႃးၶမ်းၵေႃႈ ၵမ်းၵမ်းပႆႁႃၵေႃႈ ထၢၼ်ႇၼႄ တီႈဢၼ်မိူင်းၶုၼ်ဢလွင်း ယၢမ်းၽွင်းတူၺ်းပႆတူၺ်းမႃး ၼႆလႄႈ မိူဝ်ႈၺႃးႁိူၼ်း 500 ႁိူၼ်းတဵမ်တဵမ် လႄႈ ပၢႆတၢင်းႁေႃၶႃး မုင်းမႃးသၢမ်လင်ၵေႃႈ ၶဝ်ပေႃးၵၢင်ႇပဵၼ်သင်ၸမ်ႉၼေႃႈ။ ၵႂႃႇပူၼ်ႉမႃးၼႆႉ ပဵၼ်သဵင်ၼႂ်းတေႃးၽိူဝ်ၶဵဝ် ၵမ်းၼႆႉ ၸိုင်ပဵၼ်မိူဝ်ႈလဵဝ်လႄႈ ၸိုင်ပဵၼ်ႁိူၼ်းၵူၼ်း လွမ်တူၺ်းတဵၼ်းတဵၼ်း တဵၼ်းလွႆႁႄႉတႄႉတွၼ်း လႄႈ ႁိူၼ်းမွၼ်းၵႅၼ်ႇၸွမ်းႁွမ်လႄႈ ပဵၼ်ႁိူၼ်းၽူႈလႂ်ၵႆႇ ႁိူၼ်းၸႃႉလႂ်ၵႆႇ ၽႂ်ၵေႃႈမႃးတေႃႇတႆႇ ၶႆႈၸွမ်းမႃးၵျွင်းဢယႃႇ တူၺ်းၵႂႃႇသမ်ႉပေႃးႁူႉလွင်ႈတၢင်း တေမီးၼင်ႇၼႆၵႆႈ။ ယဝ်ႉၵေႃႈ မႄႈၶၢၼ်းသီႇ ၶၢၼ်းသီႇ ၼႄပၼ်တၵႃႇႁဝ်းၶဝ် ၶုၼ်ႁေႃၶမ်း ၼႂ်းမိူင်းလႃႈ ၼႂ်းမိူင်းသၢၵ်ႈသၼႃႇၵူႈၵွၼ်ႇ ဢၼ်ဢလွင်းတေႃႇၽြႃးပဵၼ်ၸဝ်ႈ တႄႉသင်ႇသွၼ်သုင်းမႃး ဢေႃးဝႃႇတ မိူင်းထႆးယဝ်ႉၼႃႇ။ ၵူၺ်းၵႃႈ သမ်ႉမႃးၶႆႈမိူင်းလႃႈ မိူင်းသၢၵ်ႈသၼႃႇၵူႈလႄႈ ၶုၼ်ႁေႃၶမ်းမတ်ႉမႄႈပိူၼ်ႈၵေႃႈ တၢၼ်ႇတေလႆႈလုၵ်ႈ သမ်ႉဢမ်ႇလႆႈလႃးလႃးလႄႈ ၸွင်ႇၸမ်ၸမ်ၵမ်း ႁိုင်ႁိုင်မႃး သမ်ႉၶုၵ်းၸႂ်လႆႈ ၶႆႈၸႂ်ထိုင်ဝႃႈ ၼၢင်းပဵၼ်ၸႃႉမႃးလီ ၵႂႃႇမိူဝ်းမီးယူႇၼႂ်းမႆႉၺွင်ႇ ဢမ်ႇၼၼ်ၵေႃႈ ၵႂႃႇတၢႆယဝ်ႉႁိုဝ် ဢမ်ႇၼၼ်ၵေႃႈ ၵႂႃႇၶႂၢႆႇႁိုဝ် ဢမ်ႇၼၼ်ၵေႃႈ ၵႂႃႇပဵၼ်ၸိူင်ႉႁိုဝ် သူၵႂႃႇတူၺ်းလူး သူၵႂႃႇတူၺ်းလူး ဢၼ်ဝၢင်းၵႂႃႇႁၢႆတၢင်းမႆႉၺွင်ႇပုၼ်ႉ သူၵႂႃႇတူၺ်းလႃးလႃးလူး သူၵႂႃႇထူဝ်ႇၵႂႃႇတူၺ်းမႃးလူး ပဵၼ်ႁိုဝ်ၼႆ ၵႆႉတူၺ်း ၵႆႉတူၺ်းၵေႃႈၵႂႃႇ ၵူၺ်းၵႃႈ မႃးပွၵ်ႈၵေႃႈ ပိူၼ်ႈၵႂႃႇၽႅဝ်ႁဵတ်းၸိုင်မႃးဝႃႈ ဢမ်ႇႁၼ်သင်ၶႃႈ ဢမ်ႇႁၼ်သင်ၶႃႈ ပိူၼ်ႈၵႆႉဝႃႈၼႆ ၵွႆး ၵွႆးယဝ်ႉ။ ဢၼ်ပိူၼ်ႈၵႂႃႇၽႅဝ်သမ်ႉ ဢမ်ႇမီးပွၵ်ႈ ၵွႆးၵႂႃႇငွၵ်ႈၽႅဝ်ၵေႃႈ ၵႂႃႇသိုဝ်ႉၼၼ်ႉ ပိူၼ်ႈၵႂႃႇတူၺ်းပွၵ်ႈၵေႃႈ ၵွႆးၵႂႃႇ ၵႂႃႇပိူၼ်ႈၶၢၼ်ႉၵႂႃႇ ၶိုၼ်းမႃးပႅတ်ႉၶုၼ်ႁေႃၶမ်းၼႆႉတႄႉ ဢမ်ႇႁၼ်ၶႃႈ ဢမ်ႇႁၼ်ၶႃႈ ပဵၼ်ပႃႇယႃႈပႃႇထိူၼ်ႇၵွႆးၵွႆးၶႃႈဢေႃႈ ၼႆ။ ၵွႆးၵႃႈ ၶုၼ်ႁေႃၶမ်းသမ်ႉဝႃႈၵမ်းၼႆႉ ပေႃးသူၵႂႃႇထႅင်ႈၵမ်းၼႆႉလႄႈ သူဢမ်ႇႁၼ်ၵမ်းၼႆႉ ၵမ်းၼႃႈပဵၼ်တႃႇဝုၼ်ႇၵဝ်ၵႂႃႇယဝ်ႉၼေႃႈ ပဵၼ်တႃႇဝုၼ်ႇၵဝ်ၵႂႃႇယဝ်ႉ ၵဝ်တေၵႂႃႇတူၺ်းဢေႃႈ ၵမ်းၼႆႉ။ ၵူၼ်းၼၼ်ႉၶႃႈ ဢမီးဢယႃႇလႆႈၵႂႃႇၵမ်းၼႆႉ ၵမ်းၽႅဝ်ဢမ်ႇၸူးလႄႈ ၵမ်းၼႆႉ ၵူဝ်ၶုၼ်ႁေႃၶမ်းၵႂႃႇတူၺ်းဢေႃႈ ပဵၼ်ၸိူင်ႉႁိုဝ်ၸိူင်ႉႁိုဝ် ပေႃးဢမ်ႇႁၼ်မႃး ဢမ်ႇလႆႈဝႃႈၼႆမႆႈ ၶဝ်ၵေႃႈၵႂႃႇၵမ်းၼႆႉ ၵႂႃႇမုင်ႈႁၼ် ဢလူဝ်း ႁိူၼ်းၼႃႇ ၽိုၵ်းလူင်သဵင်ႈတႄႉ ၵမ်းၼႆႉ မီး 500 လင်ႁိူၼ်း ပႃႇထႅင်ႈ ႁေႃလင် မီးသၢမ်လင် ႁူမ်ႈပိုၼ်ႉ ၵမ်းၼႆႉ ၶဝ်ၵေႃႈၵႂႃႇႁၼ်ၼႃႇ ဢူဝ်း ပဵၼ်ဝၢၼ်ႈၽႂ်မိူင်းၽႂ်ၼႆႉ ၼႆႉ တႆးလီဢၢမ်းလႃႈ တႆးလီဢၢမ်းလႃႈ ဝႃႈၼႆမႆႈ ၵႂႃႇႁဝ်းၵႂႃႇတူၺ်းၼႆ ၵူၼ်းတူၺ်းမီးသီႇႁႃႈၵေႃႉ ၵေႃႈ ၵမ်းၼႆႉ ၵူၼ်းမႃးလႄႇလႃႇတူၺ်း ၵမ်းၼႆႉ ပေႃးမႃးၶဝ်ႈမႃးလႄႈ မႃးလွမ်တူၺ်းမႆႈ ၶုၼ်ၵေႃႈႁၢင်ႈလီ ၼၢင်းၵေႃႈႁၢင်ႈလီ မႆႈၵေႃႈမႆႈ ၽႂ်ၵေႃႈၸႃႉဢဝ်ၵၼ်ဝႆႉယူႇ ဢသၢၵ်ႈၼႆႉ ဢထၢင်ႇၼႆႉ ဢသၢၵ်ႈၶဝ်တိုၵ်ႉႁၢင်ႈလီၼၼ်ႉၼႃႇၼေႃႈ။ ဢလွင်းႁၢမ်မႃးလႄႈ တေမိူဝ်းလႆႈလိူၼ်ပၢႆၵူၺ်းလူး၊ ၶိုၼ်းၽီၽၢႆးသမ်ႉ ၶိုၼ်းၽီပၢင်မိူဝ်းၼႃႇ။ ဝၢႆးၼၼ်ႉၵေႃႈ သမ်ႉပေႃးမႃးထူပ်းသႂ်ႇဢဝ်လႄႈ ၵေႃႈမႆႈႁိူၼ်းၶဝ်ၵေႃႈ တိုၵ်ႉမႂ်ႇၼႃႇလူး။ ပဵၼ်ၵူၼ်းဝၢၼ်ႈလႂ်မိူင်းလႂ် မႃးတေဝၢၼ်ႈတေမိူင်းၵၼ်ၼႆဢေႈ၊ ဢမ်ႇတွၼ်ႉႁူႉသေပွၵ်ႈသေၽဝ်ၼႆႉ ၶဝ်ၵေႃႈမႃးထၢမ်ဝႆႉ၊ သူၸဝ်ႈၼႆႉ ပဵၼ်ၵူၼ်းဝၢၼ်ႈလႂ်မိူင်းလႂ်ၶႃႈ၊ ၵူၼ်းဝၢၼ်ႈလႂ်မိူင်းလႂ်ၶႃႈ ဝႃႈၼႆမႆႈ။ ၶဝ်ၵေႃႈ ပႆႇၸၢင်ႈလၢတ်ႈ မိူဝ်းတိုင်ႈ မိူဝ်းတွင်ႇ မိူဝ်းတိုင်ႈလူၺ်ႈ မိူဝ်းတိုင်ႈလူၺ်ႈ ဢမၢတ်ႈဢႃႈ၊ ဢမၢတ်ႈသီႇပႃးၵေႃႈ မီးယူႇၵႃႈၸိုဝ်ႈပုၼ်ႉၼႆႉ ဝႃႈၼႆမႆႈ။ ဢေႃႈ ႁဝ်းၶႃႈတႄႉ ၸႃႇတိတႄႉ ဢမ်ႇၸၢင်ႈၶႆႈၶႃႈ၊ ၵူၺ်းၵႃႈ ၸဝ်ႈဢမၢတ်ႈၶဝ် မီးယူႇပုၼ်ႉၶႃႈ၊ ၸဝ်ႈဢမၢတ်ႈၶဝ် မီးယူႇပုၼ်ႉၶႃႈ၊ ၵူၼ်းဢွၼ်ႁူဝ်ထူဝ်းၼႃႈႁဝ်းၶႃႈတႄႉ မီးပုၼ်ႉၶႃႈ၊ ၽူႈလၢတ်ႈၵႂၢမ်းႁဝ်းၶႃႈ မီးပုၼ်ႉၶႃႈၼႆႉ ဝႃႈၼႆၵေႃႈ မႆႈၶဝ် ဝၢင်းလူင်းၵႂႃႇ ၵူၼ်းသီႇႁႃႈၵေႃႉၵေႃႈ မႆႈဝၢင်းလူင်းၵႂႃႇ ၺႃးႁိူၼ်းဢမၢတ်ႈၶဝ်ၵမ်းၼႆႉ။ ပဵၼ်ဝၢၼ်ႈလႂ်မိူင်းလႂ်ၶႃႈၼႆႉ၊ သူၸဝ်ႈမႃးတႄႇလႆႈၵူၼ်းၸႃႇတိလႂ်ၶႃႈၼႆ။ ၶိင်းဢမၢတ်ႈၶဝ်သမ်ႉဝႃႈ ၸႃႇတိလႂ်ၵေႃႈယဝ်ႉၶႃႈ၊ ၵႂႃႇသူၸဝ်ႈၼႆႉ ယူႇမိူင်းလႂ်၊ ယူႇမိူင်းသင်ႇသၼၵေႃးပီႇၵျီးၶႃႈဢေႃႈ။ သင်ႇသၼၵေႃးပီႇၵျီးၼႆႉ သူၸဝ်ႈမႃးႁဵဝ်ႈဢၼ်ၼၼ်ႉ မိူင်းၼၼ်ႉၼႆႉ ၸႂ်ႈတႄႉၸႂ်ႈၶႃႈ။ ႁဝ်းၶႃႈၼႆႉ ၵူၼ်းၸႃႇတိၶႃႈၼႆႉၶႃႈယဝ်ႉ။ ၵူၼ်းၵိူတ်ႇၵႃႈၼႆႉ ယႂ်ႇၵႃႈၼႆႉၵေႃႈ ယူႇၶႃႈယဝ်ႉ။ ႁဝ်းၶႃႈဢမ်ႇၵၢင်လႆႈ ပေႃႈၶႃႈလူင်။ ၸႂ်ႈတႄႉၸႂ်ႈၶႃႈ။ ၼႆႉပဵၼ်ႁေႃ ပဵၼ်ႁေႃဢၼ်ၼႆႉ ပဵၼ်ႁေႃၶုၼ်ႁေႃၶမ်းၶွင်ၶႃႈၼႆႉၼေႃႈ။ ၸဝ်ႈဢိူၺ်း ဝႃႈမီးၸဝ်ႈၵေႃႈ တိုၵ်ႉမီးၶႃႈလူး။ သူၸဝ်ႈဝႃႈတီႈႁိုဝ်ၶႃႈလႃႇၼႆ ဢဝ်ၶႃႈယွၼ်းမိူဝ်းလႄႈ ၶုၼ်ႁေႃၶမ်း။ ၶုၼ်ႁေႃၶမ်း ဢမ်ႇမီးႁေႃ မိူဝ်းလႆႈ ဢမ်ႇမိူဝ်းလႆႈ။ ပေႃးသူၶႂ်ႈၼႆၵေႃႈ ယူႇၼႂ်းဢမၢတ်ႈၼႆႉ ယုၵ်ႉယႅၵ်ႉတူၺ်းလႄႈ။ ၶဝ်ယူႇႁိူၼ်းဢမၢတ်ႈၶဝ် ယႅၵ်ႉတူၺ်းၵေႃႈ တေဢမ်ႇၵႆၵၼ်ယဝ်ႉၵေႃႈ မႆႈသမ်ႉႁၼ်ၼၢင်း တႄႉၵေႃႈ မႆႈႁႃလီၼႃႇ။ ဢၼ်ၼၼ်ႉၶႃႈလူး ပဵၼ်ၸဝ်ႈမေးၶုၼ်ႁေႃၶမ်းၶဝ်ၼၼ်ႉ။ ၸဝ်ႈမေးၶုၼ်ႁေႃၶမ်းႁဝ်း ၸိုဝ်ႈၼၢင်းဝႃႈႁိုဝ် ၶဝ်သမ်ႉ ဢဝ်ၸဝ်ႈဢမၢတ်ႈၶဝ်ၼႆႉ သမ်ႉသတိၼႆႉ ၼၢင်းပဵၼ်ၸဝ်ႈမႃးလီဝႃႈယိူင်ႈ ဢေႃႈ ဝႃႈၼႆဝႆႉ ၶဝ်ႁူႉယဝ်ႉ ၶဝ်သွင်ႇဢမ်ႇယဝ်ႉ။ ပေႃးၶဝ်သွင်ႇမႃး ဢဝ်မႃးၽႅဝ်ဝၢၼ်ႈၽႅဝ်မိူင်းဢွင်ႇ ပဵၼ်ႁိုဝ် သူၵႂႃႇတူၺ်းမႃးၵမ်းၼႆႉ။ ဢေႃႈ ဝၼ်းတီႈၸဝ်ႈၽုင်းဢူႈၼိူဝ်မိူင်း ယွတ်ႈၽုင်းသင်ႇသၼႃႇၵေႃႈ ဢၼ်ဝႃႈၸဝ်ႈတွင်းတႃႉ ၼၢင်းပဵၼ်ၸဝ်ႈမႃးလူႇ ၼၢင်းပဵၼ်ၸဝ်ႈမႃးလီၼၼ်ႉ ၸဝ်ႈဢမ်ႇလူဝ်ႇတွင်းတႃႉယဝ်ႉ ၶႃႈႁၼ်မႃးယဝ်ႉ။ ပိူၼ်ႈတႄႉမီးၵေႃႉဢၼ်သွၼ်ႉတေႃႇၼႃႈ ႁူမ်ႇၽႂ်ႁူမ်ႇၽႅၼ်တေႃးၵၼ်ယဝ်ႉ။ ၵွႆးၵႃႈ ႁဝ်းၶႃႈ မိူဝ်းႁၼ်လင်ႁိူၼ်း ပေႃးၶႅပ်းတွပ်ႇၵွပ်ႈၶႃႈ ပၢၵ်ႇတဵမ်ပဵင်း ႁိုဝ်တိင်ႇႁိုဝ်လွႆး ၵႅၼ်ႇမိူဝ်းႁၼ်ၵူႈသဵင်ႈ ၵႅၼ်ႇမိူဝ်းႁၼ်သဵင်ႈသဵင်ႈ ႁၼ်ဝႆႉၵူႈတီႈၵူႈတီႈ ၵဵင်ႈၵဵင်ႈၶႃႈယဝ်ႉ။ ဢလူဝ်း ႁၼ်မႃးဝႃႈ ႁၼ်မႃးၶႃႈၸဝ်ႈ။ မၼ်းၼၢင်းမီးၽူဝ်ၶႃႈယဝ်ႉ။ ၽူဝ်မီးႁေႃ မီးႁေႃဢႃႈ မီးၶႃႈဝႃႈ ၽူဝ်တႄႉမီးႁေႃၶႃႈဝႃႈ။ မိူဝ်ႈၽူဝ်မီးႁေႃၼႆႉ မိူဝ်ႈၽူဝ်မီးႁိူၼ်းၼႆႉ ၵႂႃႇဝႆးဝႆး ၵႂႃႇဝႆးဝႆး ဢၢႆႈၶဝ် ၵႂႃႇ သူၵႂႃႇ တႃႇၵူၼ်းႁဵင် 2000 လူး။ တႃႇၵူၼ်း 2000 ၼႆႉ သူႁဵတ်းၸိူင်ႉဝႃႈ ယႃႇႁႂ်ႈ ပေႃးၵႂႃႇထၢမ်သူ ယႃႇပေဝႃႈ ယူႇမိူင်းသင်ႇသၼႃႇၵေႃႈ ယူႇမိူင်းလႂ်ၵေႃႈ ဝႃႈႁႂ်ႈၼႆႉ ႁဵတ်းၸိူင်ႉမိူဝ်းၵႃႉမိူဝ်းၶၢႆမိူင်းၶဝ်ယဝ်ႉ။ ၵမ်းၼႆႉ သူပၢဝ်ႉတင်းလဝ်ႈတင်းသင်ၼႆႉ မိူဝ်း သူမိူဝ်းၵျေႃႇမိူဝ်းမူၼ်ႈၶဝ် မိူဝ်းႁဵတ်းလွင်ႈလီတၢင်းမျၢတ်ႈၶဝ် မိူဝ်းလၢတ်ႈတေႃႇၶူဝ်ၸူးၶဝ် ၶႅပ်းၶႅပ်းၼႆႉ ပေႃးၶဝ်ဢမ်ႇႁူႉတူဝ်မႃး ၽၢပ်ႇၼႆ တီႈၵမ်းလဵဝ်ဝႆႉၼႃႇ ၵူၼ်းၸိူဝ်းၼၼ်ႉ မတ်ႉမႃးသဵင်ႈသဵင်ႈၼႃႇ။ လင်ႁိူၼ်းၶဝ်မီး 500 ၶႂ်ႈၼမ်ၵူၼ်း 500 သေမႃးၵေႃႈ ၵူၼ်းၸၢႆးၶဝ်မႃးၵေႃႈ မတ်ႉမႃးမူတ်းမူတ်းၼႃႇ။ ဢေႃႈ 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 လွမ်ၼႆႉ ၼမ်ႉလဝ်ႈၶဝ် တၢင်ႇမႃး မႃးတၢင်ႇၸၢင်ႈမႃးၼႆၵေႃႈ မၼ်းလၢႆ ၵူၼ်းၸၢႆးတွၼ်ႈတွၼ်ႈ 2000 ဢွၵ်ႇမႃးဢေႈ။ ၶဝ်ၵေႃႈ ပႃးၸိူၵ်ႈသႂ်ႇထူင်သႂ်ႇထွင်းမႃး သိုဝ်ႉႁွႆႇသိုဝ်ႉမႃးၼႆႉ ပေႃးၽႅဝ်မႃး မႃးၶျႃႉ ဢီႈလီငၢမ်းငၢမ်းယဝ်ႉ။ ၵမ်းၼႆႉ ႁဵတ်းဢဝ်တၢင်းၵိၼ်တၢင်းယမ်ႉ မိူဝ်းသႃႇဢမၢတ်ႈၶဝ်ၵေႃႈ ၵမ်းၼႆႉ ႁဝ်းၶႃႈ ၵူၼ်းမိူင်း ၽဝပီႇၵျီးၶႃႈ မိူင်းၽဝပီႇၵျီးၶႃႈ သူၸဝ်ႈတေလႂ်ၶႃႈ။ ႁဝ်းၶႃႈတေၵႂႃႇၵႃႉမိူင်းတၢင်းပုၼ်ႉတၢင်းပၢၼ်ႉလႄႈ ႁဝ်းၶႃႈၵႂႃႇတေၵႃႉမိူင်းၵႆလႄႈ ႁဝ်းၶႃႈမႃးဝႄႉဝၢၼ်ႈသူၸဝ်ႈမိူင်း သူၸဝ်ႈမႃးၶၢႆၶူဝ်းၶၢႆငိုၼ်းၶၢႆၶမ်း သူၸဝ်ႈဢမ်ႇလူဝ်ႇၶႃႈ ဢမ်ႇသိုဝ်ႉၶႃႈ။ ႁဝ်းၶႃႈပႆႇမီးဢၼ်ႁႃတေဝၢၼ်ႈမႂ်ႇမိူင်းမႂ်ႇၵူၺ်းၶႃႈ။ ဢလူဝ်း ဝၢၼ်ႈမႂ်ႇမိူင်းမႂ်ႇၼႆႉ သူၸဝ်ႈပဵၼ်ၵူၼ်းၸႃႇတိလုၵ်ႈလႂ်မႃးတႄႇၶႃႈ။ ဢေႃႈ ၶေႃႈလၢတ်ႈတႄႉ ႁဝ်းၶႃႈယူႇလုၵ်ႉမိူင်းၽွင်းမႃး ပႃႇတီႇမႃးၶႃႈဢေႃႈ။ ဢေႃႈ တေႃႇပဵၼ်ၸဝ်ႈသူၶႃႈလူး ၵႂႃႇလႂ်ၶႃႈလႃႇၼႆႉ။ တေႃႇပဵၼ်ၸဝ်ႈတႄႉ ၵႂႃႇလႄႈယဝ်ႉ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇယဝ်ႉယဝ်ႉ။ ပႆႇၶိုၼ်းမႃးဢေႃႈ။ ၼၢင်းမီးၽြႃးတီႇဝီႇၼႆႉ ၸိုဝ်ႈမီးၸဝ်ႈၼၢင်းႁၢင်ႈၶႃႈၼေႃႈ။ ၼၢင်းပဵၼ်ၸဝ်ႈမႃႇရီႇ လုၵ်ႈသထေးၼႂ်းမိူင်းသင်ႇသၼႃႇၵူဝ်ႇဝႃႈ။ ဢေႃႈ မိူင်းသင်ႇသၼႃႇၵူဝ်ႇၼႆႉ မီးၵႆၶႃႈ။ ဢမ်ႇႁူႉၶႃႈ မီးယူႇလႂ် ဢမ်ႇႁူႉၶႃႈယဝ်ႉ။ ဢေႃႈ ႁဝ်းၶႃႈၼႆႉတႄႉ ပဵၼ်ၵူၼ်းမိူင်းၽဝပီႇၵျီးၶႃႈ။ ဢေႃႈ ႁဝ်းၶႃႈၼႆႉ မႃးၵႃႉမႃးၶၢႆ တေႃႇသူၸဝ်ႈမႃးၶႃႈလႄႈ ႁဝ်းၶႃႈႁဵတ်းပွႆးပျေႃႇၵၼ် ပၢင်ၵွႆးပွႆးၵူၼ်းၼုမ်ႇ ပၢင်ၵွႆးၵူၼ်းၼုမ်ႇမႃးၶႃႈလႄႈၼႃႇ သူႇသၢတ်ႇတူဝ်ၼႆႉ ငၢမ်းငၢမ်းယဝ်ႉ မႃးလဵင်ႉလဝ်ႈၵၼ် ၵမ်းၼႆႉ ၶဝ်မႃး ၵူၼ်း 500 ၵေႃႈမႃးမူတ်းတႄႉ ၵေႃႈမႃး ၼမ်။ ပေႃးမႃးၵမ်းၼႆႉတႄႉ ၸႃႉတႄႉ ၶဝ်ၵေႃႈ ဢမ်ႇတွၼ်ႈလႆႈၵိၼ်ပွၵ်ႈ မဵဝ်းၼႆႉတႄႉ မဵဝ်းဝၢၼ်ၸိူင်ႉၼႆတႄႉ ၶုၼ်ႁေႃၶမ်း ဢမ်ႇပၼ်ၵိၼ် ၶုၼ်ႁေႃၶမ်း ဢမ်ႇပၼ်ၵိၼ်။ ပေႃးၶုၼ်ႁေႃၶမ်း ႁဝ်းတဵင်ႈဝၼ်းမီးဝၼ်းမီးမိူင်းတႄႉ ၶုၼ်ႁေႃၶမ်း ၸဝ်ႈႁဝ်းၵျၢင်ႉႁဝ်းၵမ် မိူၼ်ၸိူင်ႉၼႆ ယႃႇပေၵိၼ် ဝႃႈၼႆ။ ၵူၺ်းၵႃႈ ႁဝ်းဢမ်ႇယိူၼ်းလႆႈဢေႃႈ။ သူၸဝ်ႈၵေႃႈ သမ်ႉမႃးတွၼ်ႈႁဝ်းၼေႃႈ ၸႂ်ႈ ၸႂ်ႈၶႃႈ ၸွင်ႇမိုတ်ႈၸွင်ႇၵိုဝ်းၵၼ်ၶႃႈ ၸွင်ႇမိုတ်ႈၸွင်ႇၵိုဝ်းၵၼ်ၶႃႈ ဝႃႈၼႆ ၵဝ်ၵိၼ်မႂ်းၵိၼ် ၵဝ်ၵိၼ်မႂ်းၵိၼ် ၵဝ်ၵိၼ်မႂ်းၵဝ်မႂ်း ၵဝ်ၵိၼ်မႂ်းၵိၼ်မႂ်း ဢဝ်ဝႃႈၼႆ။ ပေႃးမဝ်းၵဝ်းၵၼ်မႃး ၵဝ်းၵၼ်မႃး ၵမ်းၼႆႉ ႁွင်ႉၵူၼ်းမဝ်းလဝ်ႈ ႁိုဝ်ၸၢင်ႈဝႃႈ ၵမ်းၼႆႉၵေႃႈ ထၢမ်ႁႃၼွင်ႉယိင်းမႂ်းထႅင်ႈ မႃးထၢမ်ႁႃပီႈၼၢင်းၵဝ်ယဝ်ႉ ၵမ်းၼႆႉ။ သူၸဝ်ႈၼႆႉ ၸႃႉတႄႉၶႃႈၼေႃႈ ၸႃႉၶႃႈ။ သူၸဝ်ႈမႃးတဵမ်မိူင်းၼႆႉ ၵူၼ်းမီး 500 ၼႆႉ မီးၼႆႉ မီးၼိုင်ႈၵေႃႉတေႃႇၵေႃႉၶႃႈယဝ်ႉ မီးၵေႃႉတေႃႇၵေႃႉၶႃႈ။ ၸႃႉ ပႂ်ႉမိူင်းသူၸဝ်ႈၶႃႈလူး မီးသဵင်ၶႃႈ သၢဝ်ဢေႃႈ။ မီးလူင်ၶႂ်ႈမီးၼွႆႉဢဝ်ၼႄႇ။ ဢိူဝ်ႈ လႆႈၶႃႈ လႆႈၶႃႈ လႆႈၶႃႈ။ မိူင်းႁဝ်းၶႃႈ ပေႃးဝႃႈပေႇၵီးၼႃႇ ၵမ်ႈၸႂ်မီးၶႃႈယဝ်ႉ။ ဢလူဝ်း မီးၵူႈမဵဝ်း ၵူႈမဵဝ်းၶႃႈယဝ်ႉ။ ဢလူဝ်း ၵျႃႉၶႃႈ ၶုၼ်ႁေႃၶမ်းႁဝ်းၼႆႉ လၢတ်ႈပၼ်ႁဝ်းၵေႃႈ ယႃႇႁႂ်ႈပၼ်ၵိၼ်လဝ်ႈယဝ်ႉဝႃႈ ၵေႃႈလႆႈ ယႃႇႁႂ်ႈမွၵ်ႇထိုင်မၼ်းၸဝ်ႈ ပွင်ၸဝ်ႈမႃးၼႆႉ ႁႅမ်ၵၼ်ၼႆႉ ဢမ်ႇလႆႈ။ ဢဝ်ၶႃႈ ၶႂ်ႈမီးၼွႆႉ ၶႂ်ႈလႆႈမီးၼွႆႉ တွင်းသူၸဝ်ႈမီးၼွင်ႉယိင်းဢႆႈ။ ဢိူဝ်ႈ မီးၶႃႈ မီးၶႃႈ။ ဝႃႈၼွင်ႉယိင်းမီးဝႃႈၼႆ ႁွင်ႉႁဝ်းၶႃႈ ဢၢႆႈလုၵ်ႈၶူၺ် ဢၢႆႈၼွင်ႉၶူၺ်ၼႆႉ ဢမ်ႇၽိတ်းယဝ်ႉၼႆႉ။ မီးၼွင်ႉၶူၺ်ဢႃႈ လႆႈၼွင်ႉၶူၺ်မႃးဢႃႈ။ ၸႂ်ႈၶႃႈယဝ်ႉ ၸႂ်ႈၸူမ်းဢႃႈ ၸူမ်းယဝ်ႉ ပႃးၼွင်ႉ ယူႇၸူဝ်ႈဝႆႉ ပေႃးၽဵဝ်ႈၽႅပ်ႉတႃသႂ်ႇၵၼ် ဢဝ်တီႈလႂ်ယႂ်ႇတူင်ႉ ပေႃးၼႆ ယဝ်ႉယဝ်ႉ ၵမ်းၼႆႉ ၽြႃးပဵၼ် ပေႃးၼႆ ၸုၵ်းလၢႆ ၵမ်းၼႆႉႁွင်ႉ မႃးလႆႈ မႃးလႆႈ ပေႃးၼႆ မီးယိင်း 500 ႁေႃႈႁႆႈ ၵမ်းၼႆႉ ဢူႈမႄႈ ဢူႈမႄႈဢိူၺ်း ထိုင်ပေႃးၼႆလႃႇ ၸဝ်ႈႁဵတ်းၼႆလႃႇ ၸဝ်ႈၼႆႁွင်ႉ တေၽူဝ်လႄႈ ၵူၼ်းမဝ်းလဝ်ႈ သဵင်ႈသဵင်ႈလႃႇ ၵမ်းၼႆႉ ပဵၼ်ၸိူင်ႉၼႆ တေႃႇပဵၼ်ၸဝ်ႈ သင်ႇသွၼ်သုင်းမႃးဝႃႈ ယႃႇပေၵိၼ် ယႃႇပေၵိၼ် မဵဝ်းၼၼ်ႉမဵဝ်းလႂ် ၸၢင်ႈၵဝ်း ပေႃးမဝ်းမႃး ပိူၼ်ႈၸၢင်ႈတီႉ ပိူၼ်ႈၸၢင်ႈမတ်ႉ ၵတ်ႉတၼ်ႇလႂ်ၵေႃႈ ပိူၼ်ႈတီႉႁဝ်းလႆႈ ဝႃႈၼၼ်။ ဢမ်ႇယၢပ်ႇၽူႈလႂ် သုမ်းႁွင်ႉႁႂ်ႈမီးယူႇၼႂ်းမိူဝ်းသေသေ မိူဝ်းၸွမ်းသေသေ မၼ်းဢွင်ႇ မၼ်းႁၢင်ႈ ႁဵတ်းၸၢင်ႈႁၢင်ႈၶိူင်ႈငၢမ်း မိူဝ်းၶျေႃႉတိၼ်ၼႆႉ တိၼ်ၶူႈလႆႈႁေႃဝႆႉ။ ႁိူၺ်း ၸဝ်ႈၼၢင်း ၸဝ်ႈၼၢင်း တေလႆႈမိူဝ်းၵမ်းလဵဝ် ၶီႇၸၢင်ႉမိူဝ်း ဢမ်ႇလႆႈ ဢမ်ႇလႆႈ ပေႃးဢမ်ႇၶီႇၸၢင်ႉမိူဝ်း ဢမ်ႇလႆႈ မၼ်းဢွင်ႇ ၶႃႈၵူၼ်းၸဝ်ႈ ပိူၼ်ႈမတ်ႉသဵင်ႈယဝ်ႉၼႃႇ ၵမ်းၼႆႉ ၼၢင်းၵေႃႈဢမ်ႇၸႂ်ႈ ႁေႃႈႁႆႈႁႆႈၵမ်းၼႆႉ ပိူၼ်ႈၵေႃႈသႂ်ႇၼႂ်းပူႇ ၸၢင်ႉႁႂ်ႈငၢမ်းငၢမ်း သႂ်ႇဝႃႈ ပွင်ႇပွင်ႇၶဝ်ႈၼႆႉ မႃးလိုပ်ႈမႃးသွႆတႄႉၵမ်းၼႆႉ လူဝ်ႇလႆႈမႃးလိုပ်ႈလိုပ်ႈၵမ်းၼႆႉ ၵမ်ႈၽွင်ႈမႃးၸူႇႁိူၼ်းၶဝ်ပႅတ်ႈႁိူၼ်းၼႆႉ ၵမ်ႈၽွင်ႈမႃးဢမ်ႇၸူႇၼႆဝႃႈ ၵမ်ႈၽွင်ႈ ၽႂ်ႁိူၼ်းၶဝ်ပႅတ်ႈႁိူၼ်း မၢင်ၼႆႉၼႃႇ ၵူၼ်းၶႂ်ႈဝၢင်းၵေႃႈမီး ၵူၼ်းၶႂ်ႈဝၢင်းၵေႃႈမီး ၵမ်းၼႆႉ လႆလူင်းမႃး ၵမ်းၼႆႉ မႃးၽႅဝ်ဝၢၼ်ႈၽႅဝ်မိူင်းၶဝ်ၶိုၼ်းယဝ်ႉ ပေႃးလႆႈဢွင်ႇယဝ်ႉ ဢွင်ႇယဝ်ႉ ၸဝ်ႈၶႆႇၽႃႉႁေႃသွင် ပေႃးလႆႈၵႆႉၸွၼ်ႈၵႆႉၼႆႉ ၵမ်းၼႆႉ ပိူၼ်ႈဢဝ်မႃးသၢၵ်ႈမၼ်းၸဝ်ႈလႆႈ ၵမ်းၼႆႉ ပဵၼ်ၼႆၶႃႈၼႆ ၸဝ်ႈလႆႈဢဝ်ၶႃႈၼႃႇ ၵမ်းၼႆႉ ဢွင်ႇဢသွင်ႇမင်ႇၵလႃႇ လဵၼ်ႈၸဝ်ႈ မႃးလႆႈဢွင်ႇ သွင်ႇမင်ႇၵလႃႇ မႃးလႆႈ ၵမ်းၼႆႉ မႃးတၢမ်ႇၼႃႈၵိၼ်ၶဝ်ႈမူႇႁူမ်ႈၵၼ်ၵေႃႈ ဢမ်ႇလႆႈ မႃးၵေႃႈမႆႈၼႃႇ သႂ်ႇသႂ်ႇမႃးၵမ်း ၸမ်ယူႇၼိူဝ်ႁေႃႁူမ်ႈၼၢင်းၵေႃႈဢမ်ႇလႆႈ သမ်ႉလႆႈမႃးယူႇပၢႆၸၢၼ်း မႃးၵေႃႈမႆႈၼႃႇ သမ်ႉမႃးယူႇတၢင်းလၢင်ႇ ဢမ်ႇၸႂ်ႈၵေႃႈမႆႈ ၵႃႈပဵၼ်ၵူၼ်းၼၢင်းၼႂ်းႁေႃလူင်းမူတ်းလူး ၵမ်းၼႆႉ ၶိုၼ်းၼၢင်းမႃးယူႇၼိူဝ်ႁေႃၵမ်းၼႆႉ မႆႈလိူတ်ႇလိူတ်ႇၼႃႇ ဢီႈၼႆႉလိူတ်ႇၼႃႇ ႁေး ၼႆႉလိူတ်ႇၼႃႇ မၼ်းၶၢမ်ႇလႆႈ မၼ်းၶၢမ်ႇလႆႈ လႆႈႁဵတ်းႁေႃပၼ် လႆႈႁဵတ်းႁေႃသႅင်ပၼ်မၼ်းလင်ၼိုင်ႈ တၢင်းဢွၵ်ႇႁေႃၵေႃႈၼႆလႃႈ တၢင်းဢွၵ်ႇႁေႃၵေႃႈၼႆလႃႈ ၶဝ်ၸဝ်ႈၶဝ်ၸႂ်ၸူးၸႃး လၵ်ႉသမႃး ၶဝ်ႁဵတ်းတင်းဝၼ်းတင်းၶိုၼ်းတႄႉၵေႃႈမႆႈ ႁေႃသႅင်ႁေႃငိုၼ်းၵေႃႈမႆႈ ဢဝ်မၼ်းၼႃႈ ၸႂ်ႉမၼ်းၼႃႈၵႂႃႇယူႇၵႂၢႆးၵေႃႈ သိုဝ်ႉၼႂ်းသူၼ်မွၵ်ႇ မိူဝ်ႈယႂ်ႇၶုၼ်ႁေႃၶမ်း တၢင်းဢွၵ်ႇႁေႃမၼ်းၼႆႉယဝ်ႉ ပေႃးၼႆၵေႃႈ ပေႃးၼႆ ဢၼ်ၼၢင်းၵေႃႈ မိူဝ်းယူႇၵေႃႈမႆႈ ၸႂ်ႉၵူၼ်းၵႂႃႇပႂ်ႉ ၵူၼ်း 500 ပေႃးၸႂ်ႉၵူၼ်းၼႂ်းမိူင်းၶဝ် ၼၼ်ႉမိူင်းသႃႇသၼႃႇ ၵူဝ်ၽႂ်ၵႂႃႇပႂ်ႉၵေႃႈဢမ်ႇလႆႈ လိူတ်ႇလိူတ်ႇမႆႈမႆႈ ၶိုၼ်းပၢႆႈဢွၵ်ႇမႃးပႅတ်ႈၵေႃႈမႆႈ သမ်ႉၶိုၼ်းၸႂ်ႉ ၶဝ်ၵူၼ်းၸႂ်ႉဢၢႆႈမဝ်းလဝ်ႈ 500 ၵေႃႈမႆႈ ဢၢႆႈမဝ်းလဝ်ႈ 500 ၶွင်လဝ်ႈၶဝ် ပီႈဢဝ်မႆႈ ၶိုၼ်းပွႆႇၶဝ်မႆႈ ဝႃႈ ၸဝ်ႈသူၶိုၼ်း ၸဝ်ႈသူမႃးမီးၼႂ်းႁေႃၼႆႉ သူၶိုၼ်းပႂ်ႉ ၸဝ်ႈသူၶိုၼ်းလႄႈ သမ်ႉၶိုၼ်းမႃးပႂ်ႉၼႂ်းသူၼ်မွၵ်ႇၶိုၼ်းယဝ်ႉ ၵေႃႈလႆႈၶဝ်တႅမ်ႈလိူတ်ႇမႆႈႁင် ၼၢင်းၵေႃႈၸႂ် ပိူၼ်ႈမုင်ႈမွင်းတွင်းတႃႇၽူဝ်မၼ်း ဢူႈ ၵူႈဝၼ်း ၵူႈဝၼ်း ၵမ်းၼႆႉ ၶုၼ်ႁေႃၶမ်းၼႆႉၵေႃႈ ပေႃးမိူင်းလႅဝ်းမႃး ပၢၵ်ႇႁူပတႅင်ၵၢင်ႈၵၢင်ႈ ဢဝ်ၵၢင်ႈပၢတ်ႇသႂ်ႇမႆႉႁူပတႅင် လႆႈမုင်ႈတူၺ်းႁေႃၼၢင်း ပေႃးဢမ်ႇလႆႈႁၼ်ယေႇပွၵ်ႈ လႆႈတိုၼ်းၵိၼ်ၶဝ်ႈၼႂ် တႃႇၼၼ်ႉၼႃႇ ပေႃးလႆႈၼၢင်းမႃးပျႃးၼႃႈပျႃးတႃၼႆႉ ဢိတ်းဢိတ်းၼႆႉၵေႃႈ ပေႉၸႂ်မၼ်းဢိတ်းၼိုင်ႈ ႁဵတ်းလႆႈၵိၼ်ၶဝ်ႈၵေႃႈ ဝၢၼ်ၼႆႉၼႄႇ။ ပေႃးၵိၼ်ၶဝ်ႈယဝ်ႉ ပူၼ်ႉသူပ်းသီႇပၢၵ်ႇဢွၼ်ႇယဝ်ႉ သမ်ႉၶိုၼ်းဢဝ်ၵၢင်ႈဢွၼ်ႇၵႂႃႇၵွင်ႈ မႆႉႁူပတႅင်ႁႂ်ႈလွမ် ၵူႈဝၼ်း ၵူႈဝၼ်းၼႃႇ မႆႉ ဝႆႉႁဵတ်းတီႈတူၺ်းမၢၵ်ႇတႃမၼ်းဝႆႉဢႃႈ ဝႆႉႁဵတ်းတီႈၼွၼ်းမၢၵ်ႇတႃမၼ်းဝႆႉဢႃႈ ၵမ်းၼႆႉ လဝ်ႈတၢၼ်ႇၼႆႉၵေႃႈ ပႆႇလႆႈလူးၵွၼ်ႇ ပႆႇလႆႈၼွၼ်းတူၺ်းလူးၵွၼ်ႇ ဝႆႉႁဵတ်းတီႈတူၺ်းမၢၵ်ႇတႃမၼ်း။ ပေႃးၼၼ်ၼႃႇ ဢလွင်းၸွင်ႇဝႃႈ မိူင်းၽၢႆးၵမ်းၼႆႉ ၵဝ်တေမိူဝ်းယဝ်ႉ ၵဝ်တေမိူဝ်းတၢင်းၼွင်ႉတၢင်းလင်ၵဝ်ၶိုၼ်းယဝ်ႉ ၵဝ်မိူဝ်းၼႃႈ ၵဝ်မိူဝ်းၼႃႈ ဢေႃႈ မိူဝ်းဢေႃႈ မိူဝ်းဢေႃႈၼႆ ဢလွင်းၵေႃႈ ၸွင်ႇတႄႉၵမ်းၼႆႉ မႃးၵေႃႉလဵဝ်ၵႂၢႆးၸဝ်ႈၵမ်းၼႆႉ မႃး မႃး ၵမ်းၼႆႉၼႃႇ ပေႃးဝႃႈမႃးႁႃဝၢၼ်ႈႁႃမိူင်းမၼ်းၸဝ်ႈၼႆဝႃႈ မီးဢေႃႈ ၵမ်းၼႆႉ ဝၢၼ်ႈမိူင်းယဝ်ႉ ယဵၼ်သီႇသီႇဝႆႉယဝ်ႉၼႃႇ။ မႃးလွမ်တူၺ်းၶွင် မီးႁေႃၶႃးလၢႆလၢႆ ႁိူၼ်းၶႃးလၢႆလၢႆဝႆႉယဝ်ႉ ၶဝ်မႃးဢဝ်ၵႂႃႇလႃႇ ၶဝ်လၵ်ႉပၢႆႈဢႃႈ ၶဝ်ၸိူဝ်းၼႆႉမႃး ၶဝ်ပၢႆႈၵႂႃႇတၢင်းလႂ် ဢလွင်းဝႆႉ သွၵ်ႈသွၵ်ႈတဝ်တဝ် ၵႂႃႇႁၼ်တီႈပၢင်လဝ်ႈၵမ်းၼႆႉ ၵႂႃႇႁၼ်ႁွႆးၸၢင်ႉႁွႆးမႃႉ ဝႃႈထႅင်ႈ မၼ်းၸႂ်ႈယဝ်ႉ လႅမ်ႈယၢမ်ႈမိူင်းသင်ႇသၼႃႇ ၵူဝ်မႃးဢဝ်မိူဝ်းၶိုၼ်းဢဝ်လႆႈတႄႉ မၼ်းဝၢင်းပဵၼ်လုၵ်ႈပဵၼ်မေးမၼ်း ဝႃႈၼႆလူး။ ၶဝ်ၸွမ်းၶႆႈဢဝ်မႃး မႃးဢဝ်မိူဝ်းၶိုၼ်းဢဝ် ၵူၼ်းၵဝ်ၼႆႉ ႁိုဝ်ၵေႃႈ ၶဝ်မတ်ႉဢဝ် ပေႃးၶဝ်မတ်ႉဢဝ်လႆႈ ၵူၼ်းၵဝ်ၼႆႉ ဢမ်ႇတၼ်းမိူဝ်း ၵွပ်ႈပိူဝ်ႈၵိၼ်လဝ်ႈမဝ်းၵႅပ်ႈယဝ်ႉ ပဵၼ်ၼႆ ပိူၼ်ႈဢဝ်ၸိူၵ်ႈၶႅပ်ႇၶၢင်ႈမႃးဢဝ်လူး ပိူၼ်ႈၼႆႉ ပိူၼ်ႈသတိလႆႈယဝ်ႉ။ ၵဝ်တေမိူဝ်းလၢတ်ႈၽၢႆးမႃးၵွၼ်ႇ ၵဝ်တေမိူဝ်းလၢတ်ႈၽၢႆးမႃးၵွၼ်ႇ။ ပေႃးမၼ်းပဵၼ်ၼႆ ဢလွင်းၶိုၼ်းလမ်ဝၼ်းလမ်ၶိုၼ်း ႁူဝ်မိူဝ်းဝႆႉ ပေႃးဢဝ်မိူဝ်းၽႅဝ်မိူင်းၽၢႆး ဝၼ်းၼၢဝ်လႅင် ၸင်ႇပၢင်ႇဢွၵ်ႇထွမ်ႇမႃး လွင်ႈၼႆႉ ၼင်ႇၵဝ်ႇၸဝ်ႈ ၸုၵ်းဢွမ်ႇပီၼႆႉ ၵဝ်ၼႆႉ ၸႂ်သၼ်ႇယၢပ်ႇယၢပ်ႇယဝ်ႉမႆႈ။ ၶုၼ်ႁေႃၶမ်းၽၢႆးထၢမ်ယဝ်ႉ ႁိုဝ်ၶႃႈ ႁိုဝ်ၶႃႈ ၸဝ်ႈသိၼ်ၸဝ်ႈထမ်းႁဝ်းၶႃႈ ႁိုဝ်ၸဝ်ႈႁေႃၶမ်းမိူင်းမႂ်ႇႁဝ်းၶႃႈ ႁိုဝ်လႅၼ်လႃႈလူႉတႃဝႃႇ ႁႂ်ႈလႆႈပေႃႇၶိုၼ်းမႃးဝႆးဝႆး ႁႂ်ႈၶႃႈၸဝ်ႈၶႃႈ။ မိူဝ်ႈလဵဝ်ၼႆႉ ၸႂ်ႈ မီးၵေႃႈ ၵေႃႈပိူၼ်ႈမႃးၵူတ်ႉဢဝ်ၵႂႃႇယဝ်ႉယဝ်ႉ ၵူတ်ႉဢဝ်ၵေႃႈ ပိူၼ်ႈမႃးၵူတ်ႉဢဝ်ၵႂႃႇ မႃးၵူတ်ႉဢဝ်ၵႂႃႇသဵင်ႈယဝ်ႉယဝ်ႉ။ ဝႃႈၵၼ်ၸႂ် မႃးၵေႃႈ ဢထႃႇသူႇ တႆႇ 2100 တႆႇ 2100။ သူၶႂ်ႈၵိၼ်ၵူၼ်းၵေႃႈ မိူဝ်းမႃးၵိၼ်ၼႃႈ ၵမ်းၼႆႉတႄႉ ၵေႃႈတေပၼ်သူၵိၼ်ယဝ်ႉ။ ၸဝ်ႈ ဢၼ်ပၼ်ၵိၼ်ၵေႃႈပဵၼ်ၸဝ်ႈ ဢၼ်ပၼ်သိၼ်ၵေႃႈယင်းပဵၼ်ၸဝ်ႈ။ ၸင်ႇဝႃႈ ယႃႇပေဢဝ်သင်တၢႆ သမ်ႉမႃးၼႆၵေႃႈ ပဵၼ်ၸဝ်ႈၼင်ႇၵဝ်ႇၼႃႇ။ မိူဝ်ႈလဵဝ်ၼႆႉ ၶႃႈလႃႇ သမ်ႉမႃးဢဝ်ႁဝ်းၶႃႈ မိူဝ်းၵိၼ်ၵူၼ်းၼၼ်ႉ တူၵ်းငရၢႆးၶႃႈယူဝ်ႉ တူၵ်းငရၢႆးၶႃႈယူဝ်ႉ။ မၼ်းႁိုဝ်တူၵ်းဢႃႈ မၼ်းႁိုဝ်တူၵ်းဢႃႈ။ ၵူၺ်းၵႃႈ ၵၢၼ်မဵဝ်းမၼ်း ပိူၼ်ႈမီးၵႂႃႇ ပေႃးပိူၼ်ႈ မိူဝ်ႈလဵဝ်ၼႆႉတႄႉ ၵၢပ်ႈသိုၵ်းပၢၼ်သိူဝ်မဵဝ်းၼိုင်ႈ မဵဝ်းဢၼ် ယႃႇၸဝူတ်ႈမဵဝ်းၼိုင်ႈ မၼ်းႁဵတ်းမၼ်းပဵၼ်ယဝ်ႉ ဝူတ်ႈမၼ်းတၢမ်ႇၵႂႃႇတူပ်ႇ ဝူတ်ႈမၼ်းၶၢမ်ႇတၢမ်ႇမၼ်းမီးယဝ်ႉ ထုၵ်ႇလႆႈဢဝ်ၵိၼ်ၵႂႃႇၼႆ မၼ်းထုၵ်ႇယႃႇၸႃႉယႃႇၼၼ်ႉတႄႉ မၼ်းၼိုင်ႈၵႂႃႇတူၵ်းငရၢႆးဢႃႈ ထုၵ်ႇပဵၼ်ၶီႈၽၢႆးလူင် ၶဝ်မိူၵ်ႈၼႃႇလူး ၶဝ်မိူၵ်ႈၼႃႇလူး။ ပေႃးၶဝ်မိူၵ်ႈလႆႈတႄႉ မၼ်းၼိုင်ႈၵႂႃႇတူၵ်းငရၢႆးဢႃႈ မႃးလႃႈ မႃးလႃႈ မႃးလႃႈ။ ပေႃးၸဝ်ႈဝႃႈၼၼ်ၵေႃႈ ၵျႃႉၶဝ် ၶဝ်ၵေႃႈၵူဝ်ငရၢႆးၵေႃႈလူး။ ၶွင်ၸဝ်ႈဝႃႈ ၽၢႆးငရၢႆးၼႆႉ ၸႂ်ႈႁဝ်းသမ်ႉမႃးၼႆၶႃႈလူး။ ၸႂ်ႈႁိုဝ် မၼ်းပဵၼ်ဝႃႈ သူမိူဝ်ႈၸွႆႈၵေႃႈ တေမႃး မႃး ၵေႃႈမႃး ႁႂ်ႈပႃးထူင်သုင်လႄႈ ပႃးထူင်လူင်လႄႈ ၼိုင်ႈတူဝ်ၼႆႉ ပႃးသီႇလုၵ်ႈ သီႇလုၵ်ႈလႄႈ ဝႃႈၼႆၵေႃႈ ဢေႃႈ ဢေႃႈ ၼႆႉ မၼ်းၽၢႆး 2000 ၼႆႉ ပႃးၼိုင်ႈထူင် ပႃးထူင်ၶဝ်ၼႆႉ မႃး ပႃးမႃးၼႆႉၵေႃႈ သီႇလုၵ်ႈ သီႇလုၵ်ႈၵေႃႈ မႆႈထူင် ထူင် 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 လႄႈ မႆႈဢၼ်ၼႆႉ သၵူၼ်းမႃးၵမ်းၼႆႉ ပေႃးမႃး ၶိုၼ်ႈမႃးၽႅဝ် ဝၢၼ်ႈမႂ်ႇဝဵင်းမႂ်ႇၶဝ် သမ်ႉၶိုၼ်းပူၼ်ႉမႃးထႅင်ႈ မႃးၽႅဝ်ၶွပ်ႇၼမ်ႉလႅၼ်လိၼ်ယဝ်ႉ။ မုၼ်ယႂ်ႇၶုၼ်ႁေႃၶမ်းၵေႃႈ ၸူႉသိုၵ်းပႂ်ႉၵပ်းလဵဝ် ဢဝ်ၸီႉပိူၼ်ႈမႃး ၵူဝ်ၽူဝ်မၼ်းၵႂႃႇပဵၼ်သိုၵ်းပဵၼ်သိူဝ်မႃး ၵူဝ်ၵႂႃႇသုၵ်ႉသၵ်ႉမႃး ၽူဝ်မၼ်းၵေႃႈ ဢွၵ်ႇၵႂႃႇၼွၵ်ႈမိူင်းၵႂႃႇ ဝႃႈၼႆ ၵူဝ်ဢၢႆၸွင်ႇၵႂႃႇပိုင်ႈမၼ်းလႄႈ မိူင်းလႄႈ ႁူႉလူင်မၼ်းၵေႃႈ ၶုၼ်ႁေႃၶမ်းမႃးၸူႉသိုၵ်းဝႆႉၵမ်းလဵဝ်မႆႈ ပေႃးၽႅဝ်မႃးယဝ်ႉ ၶုၼ်ႁေႃ ဢၼ်ပဵၼ်ဢလွင်းၸဝ်ႈလၢတ်ႈပၼ်ၽၢႆးၵမ်းၼႆႉ ၵူၺ်းၵႃႈ သူၶဝ်ႈမိူဝ်း မိူဝ်ႈၼႆႉ 500 ယႃႇပေႁဵတ်းမဵဝ်းပီး ႁဵတ်းၵူၼ်းယွမ်ယွမ်ဢၼ်ႁဵတ်းၼႆႉ မိူဝ်း ႁဵတ်းၵူၼ်းယွမ်ပိင်ႇပေႇပိင်ႇပေႇႁဵတ်းၼႆႉ ပေႃးၶဝ်ထၢမ်ၼႆ သူပဵၼ်ၵူၼ်းၽႂ်ၼႆ ၶဝ်ပဵၼ်ၵူၼ်းၽူဝ်ၼၢင်းပိၼ်ႇၸမႃႇရီႇ တေမႃးတိုၵ်းဢဝ် ဝႃႈၼႆၵႂႃႇ မႃးတိုၵ်းဢဝ်ဝႃႈၼႆ သုမ်ႇလူႇပႃးၵွင်ႈပႃးလႅဝ်း ႁၢင်ႈၶွင်ႁိင်ႇၵွင်ႈၵူၼ်းလႅဝ်း ၵူၼ်းၸၢင်ႈၶလႃႇသင်ဢႃႈ ဝႃႈၼႆၵေႃႈ မႆႈၽၢႆးၵေႃႈ ဢေႃႈ ၸူမ်းၶႃႈၼႆ ၽၢႆး 500 ၵေႃႈမႆႈ ၽၢတ်ႇႁဵတ်းၽၢႆးယွမ်ယွမ်ဢၼ်ၼႆႉ ၽၢတ်ႇႁဵတ်းၵူၼ်းယွမ်ၼႃႇ ယွမ်ၸႅင်ႈၸႅင်ႈႁေ ဝႆႉဝုတ်ႉဝႆႉဝိုင်ႈၶဝ်မႃး 500 ၵေႃႈမႆႈ ပေႃးမႃးၽႅဝ်တပ်ႉသိုၵ်းၵူၼ်းႁွင်ႈ ႁတ်းၵႂႃႇလႄႈၼႆႉ ပႃးထူင်လူင်မႃးယွၼ်းၵိၼ်ၼႃႇ မႃးယွၼ်းၶဝ်ႈဢႃႈ မႃးယွၼ်းၽၵ်းဢႃႈ ၶႃပေႃးၼၼ်ႉ တေႁၵ်းၵႃႈလႆႈ ယႃႇပေယႃႇပေလႆႈသူလုၵ်ႈမႃးၼႃႇ။ ႁဝ်းၶႃႈမႃးတိုၵ်းသိုၵ်းၶႃႈ တိုၵ်းသိုၵ်းမီးလႄႈ ၵွင်ႈသူလႅဝ်းသူ ဢဝ်တႃမိုဝ်းတိၼ်ပတ်ႉဢဝ်ၶႃႈ လႆႈမႆႈ မႃးလႄႈ ယႃႇၶဝ်မႃးထၢမ်တႃမိုဝ်းတိၼ်ပတ်ႉဢဝ် ၵူၼ်းၸိူဝ်းၼႆႉ မတ်ႉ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  500 လႆႈမူတ်းလႄႈမႆႈ။ ပေႃး 500 လႆႈမူတ်း မတ်ႉၶဝ်ၼႂ်းတပ်ႉသိုၵ်းၶဝ်ၵႂႃႇ ဢဝ်မတ်ႉၶဝ်ၼႂ်းတပ်ႉသိုၵ်းၶဝ်ၵႂႃႇ ပေႃးၼႆ ပေႃးၽၢႆႇဢၼ်ပဵၼ်ႁူဝ်ၼႃႈၶဝ်ၵေႃႈ မႆႈၶတ်းတၢၵ်ႇ တွၵ်ႇ ပေႃးၼႆၵေႃႈ မႆႈလွတ်ႈလိၼ်လွတ်ႈမိုဝ်းၶဝ်ဝႆႉ လိၼ်လွတ်ႈမိုဝ်းၶဝ် ၸိူဝ်းၶတ်းၽၢပ်ႈၽၢပ်ႈၽိပ်ႉၽိပ်ႉလႄႈ ဝၵ်ႉဢဝ်ၵူၼ်းယဵတ်ႉထူင်မႃး ယဵတ်ႉ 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 လူဝ်ႇပေႃးလႆႈတဵမ်ထူင်ၶဝ် တင်း 500 တူဝ်ၶဝ် လႅၼ်ႈဢဝ်ဝႆႉ လႅၼ်ႈထူဝ်ႇယေႃႈ ထူဝ်ႇယေႃႈ ဢလွင်းဢဝ်မိူဝ်းၵိၼ်မိူင်းသူၼႆႉ လႅၼ်ႈ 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 မိူဝ်းၽႅဝ်မိူင်းၶဝ် ၼိုင်ႈတူဝ်ၼႆႉ မၢင်တူဝ်လႆႈမႃး 100 ဝႃႈ မၢင်တူဝ်လႆႈမႃး 200-300 ဝႃႈ မၢင်တူဝ်ပေႃးထူင်လဵၵ်ႉဢဵၼ်ၵေႃႈ လႆႈမႃး 70-80 ပႆၼႆႉမႆႈ ဢဝ်မႃး မႃးမႅင်ႇၵိၼ်ၶဝ်ၵမ်းၼႆႉ ဝၢၼ် သမ်ႉမႃးလႆႈၵမ်းၼႆႉ ဢေႃႈ ဢၵျွင်းဝႃႈ ပွႆးသိုၵ်းၼႆႉ ဢမ်ႇမီးဢပျၢတ်ႈထၢင်ႇႁွႆး ပွႆးသိုၵ်းၼႆႉ ဢမ်ႇမီးဢပျၢတ်ႈထၢင်ႇႁွႆး ၸႃႉ မႄႈၽုၵ်ႈမႃး ၶဝ်ႈထႅင်ႈ 500 ပေႃးၶဝ်ႈထႅင်ႈ 500 ၵမ်းၼႆႉ ႁိူဝ်ႉ သိုၵ်းထူင်လူင် သမ်ႉလႆႈမႆႈ ၵူၼ်းၼႆႉ ဢဝ်သႂ်ႇထူင်တိၵ်းတိၵ်း ဢဝ်ၵႂႃႇၼမ်ၸႃႉ ၵေႃႈလႆႈမႆႈ ၶဝ်ႈမႃးထႅင်ႈ မႃးထႅင်ႈ မႃးၸႅၼ်ႇၸႅၼ်ႇ ပေႃးမႃးၸႅၼ်ႇၸႅၼ်ႇၵေႃႈလႆႈမႃး ၶဝ်ႈၼႂ်းပၢင်သိုၵ်းၶဝ်မႃး ပေႃးဝႃႈႁူဝ်ၼႃႈၶဝ်ၶတ်းတၢၵ်ႇတွၵ်ႇ ပေႃးၵေႃႈလေႃႇလိတ်ႈၸိူဝ်းၶဝ် လေႃႇႁူပ်ႉသႂ်ႇ လေႃႇတူဝ်တဵမ်ထူင်ၶဝ် လႅၼ်ႈၶိုၼ်ႈ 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 ပႅတ်ႈ ဢႅၼ်ႇမိူဝ်းပႅတ်ႈ ၼႆၵေႃႈ ၵိၼ်ၼႆႉ မိူဝ်ႈၽုၵ်ႈၶမ်ႈ ယဵပ်ႇၶဝ်ႈမႃးထႅင်ႈတၢပ်ႈ 500 သိုၵ်းထူင်လူင် သမ်ႉမႃးထႅင်ႈမႆႈ ၼႆၵေႃႈ သမ်ႉမတ်ႉ ပေႃးမတ်ႉ ဢၼ်ဝႃႈမတ်ႉသဵင်ႈယဝ်ႉ မႃးၽႅဝ်လႄႈ ပေႃးၶဝ်ၶတ်းတႃႇၶဝ်တႅပ်း ပေႃးလႆႈၵေႃႈ မႃးၸိူဝ်းၶဝ် ပေႃးတၼ်းၽႃႈၽၼ်း မီးထိုဝ်တႄႉၵေႃႈမႆႈ ၶဝ်ၽၢႆးလူင်မဵဝ်းႁႅင်းၼႃႇ မတ်ႉတၼ်းလႄႈၵေႃႈ ၸၢင်ႈၶႂ်ႈယၢင်ႇၵေႃႈမႆႈ ၸၼ်ၵိၼ်ဢဝ်ၸိူဝ်းၶႃႈလႆႈမႆႈ သမ်ႉယွပ်းၺႅပ်းသႂ်ႇထႅင်ႈ လႅၼ်ႈမိူဝ်းပႅတ်ႈ တေၽႅဝ်ယဝ်ႉ တေၽႅဝ်ၶုၼ်ႁေႃၶမ်းလႄႈလႄႈ ၵမ်းလႄႈ ပိူၼ်ႈမိူဝ်းသွင်ႇ မုၼ်ၼႆႉ ၶုၼ်ႁေႃၶမ်းမႃးမႆႈ ဝႃႈတႄႉ ၶုၼ်ႁေႃၶမ်းငၢမ်းမိူင်း ၸိုဝ်ႈလိူမ်ႈတင်းသင်ႇၶႃႇ ၵွႆးဢၵႃႇလီႇ ၵူဝ်ၼႃႇသိုၵ်းဢၢႆႈထူင်ယၢၼ်း ၵူဝ်ၼႃႇပူၼ်ႉသဵင်ႈ တီႈၼမ်ၼႃႇမႃးၼမ်ယဝ်ႉ ယေႇဝၼ်း 500 မၢၵ်ႇဢတႃဢွင်ႈၶွင်ႈ တွင်ႇၼွင်ႉၶႃႈဢေႃႈ ဢမ်ႇပီႈသင် ယိၼ်းၵူဝ်မိူင်းၵွၼ်း ၵႅၼ်ႇလွမ်ႇဢႃႇလႄႈ ၸၵ်းဢဝ်ၵူၼ်းသႂ်ႇထူင်ၶဝ်လႄႈ လႅၼ်ႈပေႃးၽူင်းယဝ်ႉယဝ်ႉ သုမ်းၶႃႈၸဝ်ႈၵွၼ်းၸဝ်ႈ သုမ်းၶႃႈၸဝ်ႈၵွၼ်းၸဝ်ႈ ၵွႆးၶႃႈဢဝ်ၸဝ်ႈ ႁၼ်မိူဝ်ႈၶဝ်သႂ်ႇထူင် ႁၼ်မိူဝ်ႈၶဝ်ၶိုၼ်းမႃးၶႃႈ ပေႃးၶဝ်သႂ်ႇထူင်လႅၼ်ႈၶိုၼ်းတီႈၶႃႈၸဝ်ႈ မဵဝ်းယၢင်ႇၵွင်ႁူၶႃႈယဝ်ႉ တေမႃးထႅင်ႈၶႃႈ မိူဝ်ႈၽုၵ်ႈၵေႃႈ တေမႃးထႅင်ႈၶႃႈယဝ်ႉ ဢလူဝ်း မႃးထႅင်ႈၶႃႈ မႃးထႅင်ႈၶႃႈဢေႃႈ မႃးထႅင်ႈၶႃႈဢေႃႈ မႃးတႄႉ ပေႃးမႃး မႃး မႃးလႄႈ ပေႃးမႃးတၢင်း 500 ဝႃႈၵေႃႈ ၶတ်းတၢၵ်ႇတွၵ်ႇ ယွပ်းသႂ်ႇ ပေႃးယွပ်းသႂ်ႇ လႅၼ်ႈ လႅၼ်ႈမိူဝ်းပႅတ်ႈယဝ်ႉၵေႃႈ မႄႈၵိုၼ်းဢဝ်လေႃးပႃးလဵဝ်ၵေႃႈယင်း သိုၵ်းမၼ်းလႆႈမိူဝ်းမူတ်းယဝ်ႉၵေႃႈ မႄႈမိူဝ်းၵိုၼ်းမၼ်းၸဝ်ႈဝႆႉ သိုၵ်း 2000 ၶိုၼ်းမိူဝ်းယင်း ယဝ်ႉ ၶုၼ်ႁေႃၶမ်းသမ်ႉဝႃႈၵမ်းၼႆႉ ၸႂ်ႉၶဝ်ၵူၼ်း 500 ဢွၵ်ႇတၢင်းမိူဝ်ႈၽုၵ်ႈၼႆႉ ၵူၼ်း 500 ဢၼ်ႁဝ်းမတ်ႉမႃး ၶိုဝ်းပိူၼ်ႈဢဝ်သႂ်ႇထူင်ၵႂႃႇသဵင်ႈ ၵူၼ်းယွၵ်ႇၸိူဝ်းၼႆႉ သမ်ႉၼႆမႃး ၸႂ်ႉၶဝ်ၵူၼ်း 500 ၵေႃႈ ၶုၼ်ႁေႃၶမ်းၶဝ်ၶျႃႉပၼ်ၵွင်ႈၶဝ်ၵေႃႈမႆႈ ပေႃးၶျႃႉပၼ်ၵွင်ႈၶဝ်ၵေႃႈ လဝ်းလဝ်းလီငၢမ်းငၢမ်းယဝ်ႉ ၵွင်ႈၶဝ်ၵေႃႈၶျႃႉ ၵွင်ႈမႃႉၽၵ်းဢႅင်ႇငၢမ်းငၢမ်း မိူဝ်ႈယၢမ်းၼၼ်ႉ မၼ်းမီးၵွင်ႈၵွတ်ႇၸိူင်ႉၼႆၼႃႇ မၼ်းမီးၵွင်ႈမၢၵ်ႇၸိူင်ႉၼႆလူး ပဵၼ်ၵွင်ႈမၢၵ်ႇၸိူင်ႉၼႆၼႃႇ လူဝ်ႇဝႃႈသင်ဢႃႈ ၵႂၢမ်းထုင်းပိူၼ်ႈဝႃႈ ပိူၼ်ႈလႆႈၶဵမ်ႁဝ်းၵႂႃႇ ပိူၼ်ႈလႆႈၶဵမ်ႁဝ်း ပိူၼ်ႈလႆႈၶဵမ်ႁဝ်းၵႂႃႇလႄႈ ႁဝ်းလူဝ်ႇလႆႈထႆပိူၼ်ႈမႃးဢဝ်မႃး လူဝ်ႇႁူႉပီႈလီ ဢၢႆႈ မၼ်းၼႆႉ လႆႈလူး လႆႈလွင်ႈတဵမ်တိုၵ်း ၼၼ်ႉလႄႈ လူဝ်ႇဝႃႈသင် ၼမ်ႉ ၼမ်ႉ ယူႇပဵၼ်ၸူႉပဵၼ်ၸူႉလႄႈ ႁိူၼ်းသၢင်ႈၽေႃးၵေႃႈလႆႈ လႆႈလွင်ႈ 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 ၵႃႈၼၢႆးသထေးၵေႃႈၵႂႃႇ မေးဢၼ်ပဵၼ်ဢလွင်း မေးဢလွင်းၵေႃႈၵႂႃႇ ၸဝ်ႈထိုင်ဢူႈၶဝ်ၼႃႇလူး ဢလွင်းၵေႃႈၵႂႃႇ ၼၢႆးသထေး ၸဝ်ႈထိုင်ၽူင်း လူဝ်ႇလူင်းၵႂႃႇ ႁိူၼ်းသၢင်ႈၽေႃး 5000 ၼႆႉ လူဝ်ႇဝႃႈ မိူဝ်းသိုပ်ႇတႄႉယဝ်ႉ ထူဝ်းမႃး မႃးပုၵ်ႉဢလၢမ်း ငၢမ်းလူင် တႅမ်ႈ လႅၵ်ႈမၢၵ်ႇသႂ်ႇငၢမ်း ၶဝ်မေႃလဵင်ႉလူႉၶဝ်တႄႉ ၶဝ်လႆႈသွၼ်မႃး တီႈပိၺ်ႇၺႃႇ သီႇယႃႇသီႇၼၼ်ႉၼႃႇ ၶဝ်လႆႈသွၼ်မႃး ၶေႃႈမၢတ်ႈၵႂၢမ်းၶဝ်လူး တႅမ်ႈသႂ်ႇငၢမ်းငၢမ်း ဢဝ်ပိဝ်ယုင်ႈယုင်ႈ ဢဝ်မႃး ႁိူၼ်းသၢင်ႈၽေႃး ၵႃႉပေႃးၶၢႆလီ ထႃႇၼႃႇပေႇတိူင်း မိူင်းၶမ်းၽွင်းဝႃႈတီႈ ဝႃႈၼႆလႄႈ သူၸဝ်ႈၶႂ်ႈမႃးသိုဝ်ႉသိုဝ်ႉ သူၸဝ်ႈမႃးၶၢႆၶၢႆၶၢႆ ၶႂ်ႈလႆႈသၢင်မီးၵူႈမဵဝ်း ၶႂ်ႈလႆႈဝူဝ်းမီး ၶႂ်ႈလႆႈၵႂၢႆးမီး ၶႂ်ႈလႆႈမူမီး ၶႂ်ႈလႆႈမႃမီး ၶႂ်ႈလႆႈမႅဝ်းမီး ၶႂ်ႈလႆႈၵွင်ႈမီး ၶႂ်ႈလႆႈလႅဝ်းမီး ၶႂ်ႈၶၢႆမႃးၶၢႆလႆႈ ၶႂ်ႈသိုဝ်ႉမႃးသိုဝ်ႉလႆႈ ၼၼ်ႉပဵၼ်ၵႃႈသိုဝ်ႉၵျူဝ်ႇႁိူၼ်းသၢင်ႈၽေႃး ပေႃးသုမ်းပေႃးမႃးသိုဝ်ႉထႅင်ႈ ပေႃးသုမ်းပေႃးၶၢႆမႃးသိုဝ်ႉထႅင်ႈ ပေႃးသုမ်းပေႃးသိုဝ်ႉမႃးၶၢႆထႅင်ႈ မႃး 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 သူၸဝ်ႈၼႂ်းမိူင်းၵလိင်ႇၵရဵတ်ႈ ဢီႇမဵတ်ႈမီး ၽၵ်းသူမ်ႈမီး ၽၵ်းၸူဝ်ႈမီး ၽၵ်းၵၢတ်ႇၵႅင်မီး မၢၵ်ႇၽိတ်ႉမီး မၢၵ်ႇၶိူဝ်မီး ၵိူဝ်မီး ထူႇၼဝ်ႈမီး မေႃႈမီး ဝၢၼ်ႇမီး ဢမ်ႇၸၢင်ႈသင် ႁဝ်းဢမ်ႇၶၢႆၼႆလႄႈ မီးၵူႈမဵဝ်း ၶၢႆၵူႈမဵဝ်း တဵမ်ၶဝ်ႈ ၵူၼ်းထဝ်ႈၶၢႆ ၵူၼ်းၼုမ်ႇၶၢႆ မႃး ၶႂ်ႈမႃးသိုဝ်ႉၵေႃႈလႆႈ ပဵင်း ဢႃးလူဝ်း ဢူဝ်း ၶူဝ်းၵႃႉႁဝ်းၵျႃႉလႃႈ တေၵေႃႈမီး တေၵေႃႈမီး မိူင်းၵလိင်ႇၵရဵတ်ႈ ၶိုၼ်းတုင်ႇတုင်ႇထႅင်ႈၵမ်းၵေႃႈမီး မႃးထႅဝ် မႃးထႅဝ် ၵမ်းပူၼ်ႉ 500 ဢွင်ႇပႃႇတီႇသေႃး ၵမ်းၼႆႉ လူဝ်ႇမေႃႁိူဝ်းသၢင်ႈၽေႃး 5000 လူဝ်ႇပၼ်တၵ်ႉသဵင် ႁုပ်ႈလုမ်းလုမ်းၵႂႃႇ ၵမ်းၼႆႉ ႁႂ်ႈပိူၼ်ႈသုမ်းပၼ်ၶိင်းႁဝ်း မူၼ်ႈၸႂ်ယဝ်ႉ ၶျၢမ်းၶျႃႇၵႂႃႇ ဢမ်ႇလႆႈသဵင်ႈသီမူႇသေပႄႉ ၵမ်းၼႆႉ ဢွင်ႇၼႃႇ ဢွင်ႇၼႃႇ ႁဝ်းၸဵတ်းၵၼ်ၵေႃႈ ႁႂ်ႈပေႃးၸေးႁိူၼ်းလူးၵွၼ်ႇၼႃႇ ၵမ်းၼႆႉ ၵိၼ်ၵျေႃႇၵမ်းၵေႃႈ ႁိူဝ်းသၢင်ႈၽေႃး 5000 ဢွင်ႇ ၵမ်းၼႆႉ ၵမ်းပူၼ်ႉ 500 ၵွႆး ႁဝ်းႁုပ်ႈလႆႈမူတ်း ၵမ်းၼႆႉ ပဵၼ်မႃးၵေႃႈ ပေႃးလီၺႃႇ ပေႃးလီၵမ်းဢွၼ်တၢင်းဢႃႈတႄႉ မၼ်းၵိၼ်ပိူၼ်ႈမူတ်းမူတ်း မဵဝ်းၼၼ်ႉတႄႉ မၼ်းဢွင်ႇသဵင်ႈသဵင်ႈဢႃႈ။ ပေႃးမႃးဝႃႈ တီႈသမ်ႉမႃး ၵမ်းၼႆႉမႃး မဵဝ်းၼႆႉ ပိူၼ်ႈမၢၵ်ႇ မၼ်းမၢၵ်ႇၵူႈမၢၵ်ႇမူႇမႃးပၼ်ၼႆမႃး တင်းပိၺ်ႇၺႃႇႁဝ်းၼႆႉ ၶၢမ်ႇၸွမ်းႁူႉၸွမ်းႁၼ် မၼ်းၵရဵင်ႇၵရဵၼ်ႇၼႆႉ လွင်ႈပႅတ်ႉၸၢင်ႇလႅၼ်ၸၢင်ႇ ၶဝ်ပႆႇႁူႉယူႇ ဝႃႈၼႆမႃးႁေး ၵႂႃႇၶႅမ်ႉမႃး ၵႂႃႇ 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 ၵႂႃႇႁေး ယိူဝ်ႉ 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 ၵႂႃႇထႅင်ႈဢေႃႈ။ ႁိူၺ်း လွၼ်ႉ ဢေႃႈၶႃႈ ယူႇလႂ်ၼႆႉ ယူႇမိူင်းလႂ်။ တူၺ်းဢဝ်ၶႃႈလႄႈ ပူႇ။ ယူႇလႂ်ၵေႃႈ ၶႃႈဢမ်ႇတႅပ်းလူင်းၼႆႉ တႅမ်ႈဝႆႉၶႃႈၼႆႉ၊ ႁိူဝ်းသၢင်ႈၽေႃးၵေႃႈ တႅမ်ႈဝႆႉၵူႈၽၢၼ်ၶႃႈၼႆႉ၊ ဢလႃႇမႃးၶႃႈၵေႃႈ တၢင်ႇဝႆႉၶႃႈၼႆႉ၊ ႁဝ်းသူမီးၸၵ်းၸႃႇလူင်ႁႂ်ႈၼေႃႈၼႆႉၼေႃႈ၊ ၸၵ်းၸႃႇလူင်ႁႂ်ႈၼႆႉ၊ မၼ်းၸႂ်ႈၶႃႈ၊ မၼ်းပဵၼ်ဢလၢမ်ႇႁဝ်းၼႆႉ၊ လၢမ်ႇယၢင်ႇၼႆႉ၊ လၢမ်ႇႁဝ်း မၼ်းပဵၼ်ၼႃႇမႄႈၼႃႇမႃႉႁဝ်းၶႃႈ၊ မိူင်းႁဝ်းၶႃႈ တိူင်းႁဝ်းၶႃႈ ပဵၼ်မုၵ်ႉၸုမ်းႁဝ်းၶႃႈ ၼႂ်းၸိုင်ႈတိူင်းမိူင်းၽွင်းမႃးဝႃႈတီႈၶႃႈ၊ ၼႆႉၸဝ်ႈလုင်းၸဝ်ႈပူႇဢိူၺ်း။ ပိူၼ်ႈမႃးၼႆႉ ပိူၼ်ႈၽႅၼ်ၸၵ်းၸႃႇလူင်သေ ႁႂ်ႈပွၵ်ႈဢိူၺ်း၊ သူၼႆႉ မီးၸၵ်းၸႃႇလူင်ႁႂ်ႈဢႃႈ။ တုင်းဢႃႈတေႃႈ၊ တုင်းဢႃႈၼႆႉဢႃႈ၊ တုင်းဢႃႈ တူၺ်းၶႃႈလႄႈ ႁဝ်းၶႃႈတႅမ်ႈဝႆႉၼႃႇယိူင်း၊ ဢၢႆႈႁၢမ်ႈႁူႉဢေႈ မဵဝ်းၼၼ်ႉဢေႈ သင်ဢေႈ၊ တူဝ်မွၵ်ႈၵူႈၵၢင်ၵၢင် ဢမ်ႇႁူႉၶႃႈ ႁႂ်ႈႁူႉဢေႈ၊ မၼ်းပဵၼ်တူဝ်ဢီႈသင်မဵဝ်းၼႆႉ။ မၼ်းပဵၼ်ၶေႃႈမၢတ်ႈၵႂၢမ်းၶႃႈ၊ ၶေႃႈမၢတ်ႈၵႂၢမ်းၵေႃႈ ဢမ်ႇႁူႉ။ တူဝ်လီၶႃႈ ဢၼ်ၼႆႉၵေႃႈ ဢမ်ႇႁူႉ။ ဢမ်ႇႁူႉ ဢၵ်ႉပႃႈပႃႈလင်မႃးၼႆႉ ဢမူႉတြႃး သူၸဝ်ႈႁႂ်ႈပႅတ်ႈၶႃႈလႃႈ။ ပေႃးထုၵ်ႇၸႂ်ၼႆၵေႃႈဢဝ် ပေႃးဢမ်ႇထုၵ်ႇၸႂ်ၵေႃႈ ပႅတ်ႈၼၼ်ႉၼႆၼႃႇ။ ဢေႃႈ ၼၼ်ႉၶဝ်မႃးၵႂႃႇမႃးၶၢႆဢႃႈ။ တူၺ်းဢဝ်ၶႃႈ မီးၵူႈမဵဝ်း။ ႁႃး ၸႃႉတႄႉႁေး ၸႃႉတႄႉႁေး။ လၢၼ်ႁဝ်းမႃးၵႂႃႇမႃးၶၢႆၵေႃႈ ၸူမ်းယဝ်ႉ ပူႇဝႃႈ ဢူႈသူမႃး။ ဢေႃႈ မႃးၶႃႈ။ ႁဵတ်းလႄႈ မႃးလႃႈ၊ ဢီႈမၼ်းမႃးယဝ်ႉၼႆ မႃးႁူႉၶႃႈယဝ်ႉ။ ၵူၺ်းၵႃႈ ဢူႈသူၼႆႉ ဢွၼ်တၢင်းမႃးၵႃႉမႃးၶၢႆမိူင်းႁဝ်းၼႆႉ ဢေႃႈ မႃးၶႃႈ ႁႃမိူဝ်းဝႆႉၶႃႈ၊ ဢူႈႁဝ်းႁႃမိူဝ်းဝႆႉၶႃႈလူင်။ မိူဝ်းလၢႆလၢႆပီလႃႈ တွင်းလၢၼ်တွင်း တွင်းဢိူဝ်ႈ၊ မိူဝ်းလၢႆလၢႆပီလႃႈ လၢၼ်ႁဝ်းတွင်း လႆႈမွၵ်ႈ 20 ပီပၢႆၶႃႈၵႂႃႇ။ ၼၼ်ႉၼႃႇ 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 လၢၼ် ဢူႈသူၼႆႉ လွင်းႁႆႈၼႃႇ ထူၼ်ႈဢဝ်ဝႆႉဢႃႈ၊ ဢူႈႁဝ်းလွင်းႁႆႈဢႃႈၶႃႈ။ မေႃယႃႈၶဝ်ႈတႅၵ်ႇၵေႃႈ လွင်းႁႆႈ၊ ႁဵတ်းသူၼ်ၵေႃႈ တင်းလွင်းႁႆႈ၊ ဢူႈႁဝ်းၼႆႉ လွင်းလႆႈတီႈၶႃႈဢႃႈ။ ၵမ်းလွင်းၼမ်ႉ ၵမ်းလွင်းမွၵ်ႇၶႃႈ၊ ဢူႈႁဝ်းၼႆႉ ဢမ်ႇလႆႈၶႃႈ။ ၼၼ်ႉတႄႉ ၸႂ်ႈလႄႈ လွင်းငိုၼ်းလွင်းၶမ်း လၢၼ်ႁူႉ။ မိူဝ်ႈလဵဝ်ၼႆႉ မၢၵ်ႇတႃၵဝ်ၼႆႉ လႆႈပၼ်မၼ်းမိူဝ်းၶွၼ်ႇၼိုင်ႈ လႄႈ ၵွပ်ႈပိူဝ်ႈမၼ်းမႃးလႄႈ ၵူဝ်မေးမၼ်းပွင်ႇဝႃႈၼႆ လုင်းဝႃႈၼႆ လႄႈ မိူဝ်းလႄႈ ၸွင်ႇလၢတ်ႈၸိူင်ႉမႃးႁိုဝ်။ ဢေႃႈ ဢၼ်လၢတ်ႈၸိူင်ႉမႃးတႄႉ လၢတ်ႈမႃးဢေႃႈၶႃႈ။ ၵူၺ်းၵႃႈ လၢတ်ႈမႃးၼႆႉၵေႃႈ သူၸဝ်ႈမီးလုမ်းႁူဝ်ၶၢင်ႈႁိုဝ်။ မီးဢိူဝ်ႈ။ သူၸဝ်ႈမီးၶုၼ်ႁေႃၶမ်းႁူဝ်ၶၢင်ႈႁိုဝ်။ မီးဢိူဝ်ႈ။ ပေႃးသူၸဝ်ႈမီးလုမ်းၵေႃႈ 7 ဝၼ်းႁႂ်ႈ လၢတ်ႈတႄႉလၢတ်ႈမႃးဢေႃႈၶႃႈ။ ဢေႃႈ ပဵၼ်ပွၵ်ႈၶႃႈၼႃႈ။ ဢီႈလူၺ်း ၶိင်းဢိူၺ်း တွင်းဢွင်ႇဢိူၺ်း ဢမ်ႇႁူႉၶႃႈ ၶဝ်မိူင်းၼႆႉ မၼ်းၸႂ်ႈမိူင်းဢၼ်ၵိၼ်ငၢႆႈၶႃႈၸဝ်ႈ။ မိူင်းသႃႇသၼႃႇၵူႈတႄႉ မၼ်းလူဝႃႈသင်ၶႃႈ။ တိုၼ်းလႆႈၵမ်းလဵဝ်ၶႃႈၼႆတႄႉ သမ်ႉမႃးထၢမ်ႁႃလုမ်း မႄႈထၢမ်ႁႃၵူၼ်းၼႆႉၶႃႈၼႆႉ။ မိူဝ်ႈလႂ်လႃႇမႃးၼႆႉ ၽေႃးမႃးဝႃႈတီႈၶဝ်ဝႃႈ ယၢင်ႇမေႃမေႃၵူဝ်ၵူဝ်ၵႃႈငႃႈၶႃႈၸဝ်ႈ တႅမ်ႈမႃးၸွမ်းၽႃၶဝ်ၸိူဝ်းၼႆႉၶဝ် မီးၸၵ်းၸႃႇလူင်ၼႆၶႃႈ ၽႅၼ်ႇပလူၼ်ႇတလၢၼ်ႇၶႃႈၸဝ်ႈ။ လၢတ်ႈၵေႃႈလႅပ်ႈၵႂႃႇၶႃႈၸိူဝ်းၼႆႉ တၢင်းၶၢႆၵေႃႈမီးႁၢင်ႈ မီးမဵဝ်းဢႃႈ ၶၢႆၶၢႆၶၢႆၶဝ်ၵေႃႈသိုဝ်ႉၶဝ်ဢႃႈ ၵေႃႈၶၢႆသိုဝ်ႉၵေႃႈၶၢႆ ၵႂႃႇသိုဝ်ႉတီႈၶဝ်ၵေႃႈၶၢႆၶဝ်ဝႃႈယဝ်ႉ။ မႃလူင်ၶဝ်ၶၢႆ ၶၢႆႁိုဝ်၊ မႅဝ်းလူင်ၶဝ်ၶၢႆ ၶၢႆႁိုဝ်၊ လႅဝ်းလူင်ၶဝ်ၶၢႆ ၶၢႆ၊ ၵွင်ႈၶၢႆ လႅဝ်းၶၢႆမူတ်းဢႃႈ။ တူဝ်သၢပေႃႈမႄႈႁႃယိူင်ႈ ၵႂႃႇသီႇၸူဝ်ႇၽလူင်ၵၼ် မူတ်းႁႃႉ မိူဝ်ႈလဵဝ်ၼႆႉ။ ဢႃးလူဝ်း ဝႆႉၼေႃႈ ၵႂႃႇလႆႈ ၵႂႃႇလႆႈ မႄႈမၼ်းႁဝ်းၼႆႉ ၵႂႃႇ မႄႈမၼ်းယိူဝ်ႉ ယိူဝ်ႉ ယိူဝ်ႉၵႂႃႇထႅင်ႈယဝ်ႉ။ ဢေႃႈ ပဵင်းသထေးၶဝ် လုၵ်ႉလႂ်မႃးၶႃႈ။ ဢေႃႈ လုၵ်ႈမိူင်းႁဝ်းမႃးၶႃႈ။ လုၵ်ႈမိူင်းသူၸဝ်ႈမႃးၶႃႈၼေႃႈ။ မိူင်းလႂ်ၶႃႈ။ တူၺ်းၶႃႈလႄႈ ႁဝ်းၶႃႈတႅမ်ႈဝႆႉၶႃႈ ထၢမ်ထၢမ်ၶႃႈ။ မိူင်းၸၢတ်ႈၸဵဝ်းၶႃႈ တႅမ်ႈဝႆႉၶႃႈၼႆႉ ႁဝ်းၶႃႈဢမ်ႇပႅတ်ႉသူၸဝ်ႈၶႃႈလူး။ ဢေႃႈ ၵွႆးၵႃႈ ပေႃႈပဵင်းႁဝ်းၶဝ်ၼႆႉ မႃးမိူင်းႁဝ်းၶႃႈၼႆႉ မႃးၵႃႉမႃးၶၢႆၼႆႉ ဢမ်ႇလၢတ်ႈၵႂၢမ်းၸိုင်မႃးၶႃႈ။ ဢူဝ်ႈ လၢတ်ႈတီႈလၢတ်ႈ လၢတ်ႈတီႈႁိုဝ်ၶႃႈ။ ၵွႆးၵႃႈ တၢၼ်ႇမၼ်းလၢတ်ႈမႃးလႄႈ တင်းၸိုင် ပီႈၼၢင်းႁဝ်းၶဝ် တေမႅၼ်ႈၵၼ် မႅၼ်ႈၵၼ်ႁူဝ်ယဝ်ႉ။ ဢေႃႈ ၵွႆးၵႃႈ ပေႃးမႅၼ်ႈၵၼ်ၵေႃႈ မႅၼ်ႈၶႃႈ၊ ပေႃးမႅၼ်ႈၵၼ်ၵေႃႈ မၼ်းမႃးၵိၼ်လူၺ်ႈၵဝ်ၶႃႈ ၼွၼ်းလူၺ်ႈၵဝ်ၶႃႈ၊ တေလႆႈဢဝ်ၸပ်းတွင်ႉပႃးတူဝ်ၵႂႃႇ။ ၶႃႈၼႆႉ ဢဝ်မၼ်းလၢႆၶႃႈ။ ၵွႆးၵႃႈ ပေႃးပႆႇလႆႈငိုၼ်းပႆႇလႆႈၶမ်း ပႆႇၸၢင်ႈၵိူတ်ႇလုၵ်ႈဢွၼ်ႇၼႆ တွင်းသင်ႇၵႂၢမ်းၸိုင်မႃးၶႃႈ။ ၼႆၵေႃႈ ၶႃႈႁဝ်းၶဝ်ၵေႃႈ မႃးယွၼ်းထၢမ်တူၺ်းၶႃႈဢေႃႈ။ ၸႂ်ႈတႄႉ ၸႂ်ႈၶႃႈ ၸဝ်ႈပီႈၼၢင်း။ မိူင်းၼႆႉ မီးလူးမူႇၶႃႈႁိုဝ်။ မီးဢေႃႈ။ မိူင်းသူၸဝ်ႈ မီးၶုၼ်ႁေႃၶမ်းႁိုဝ်။ မီးဢေႃႈ။ 7 ဝၼ်းၵွၼ်ႇၼႃႈ။ မၼ်းလႆႈပႆယဝ်ႉၶႃႈ။ ယဝ်ႉ ၵေႃႈလႆႈ ယူႇႁဵတ်းၼၼ်ယဝ်ႉ။ ပွၵ်ႈၶိုၼ်းမႃး ပဵၼ်ဝေး ထၢမ်ႁႃလုမ်းၶႃႈ ထၢမ်ႁႃၶုၼ်ႁေႃၶမ်းၶႃႈ ၶဝ်ၼႆႉ ႁဵတ်းႁူႉၶႃႈယဝ်ႉ။ ဢေႃႈ ယူႇဝႃႈသင်မႃးၵေႃႈ ၵမ်းဢွင်ႇပွႆး မူတ်းမူတ်း ၵမ်း 500 ႁုပ်ႈၵမ်းလဵဝ်ၵႂႃႇ။ ဢဝ်သဵင်ႁဝ်းၵႂႃႇလႄႈ ဢဝ်သဵင်ႁဝ်းၵႂႃႇလႄႈ ၶမ်းၸူဝ်ႈလႄႈ မတ်ႉထႅၵ်ႇၵႂႃႇ။ ၵမ်းၼႆႉ ဢဝ်ဢမၢတ်ႈၶဝ်သမ်ႉ ဢဝ်သဵင်ၵႂႃႇမႃး ဢမၢတ်ႈၶဝ်ၵႂႃႇ။ ဢေႃႈ မႃးၵႃႉၶၢႆဢေႈ ၸဝ်ႈလၢၼ်ႁဝ်းဢေႈ။ ဢေႃႈ ႁဝ်းၶႃႈမႃးၵႃႉၶူဝ်းၶၢႆငိုၼ်းၶၢႆၶမ်းၶႃႈ မီးၵူႈမဵဝ်းၶႃႈယဝ်ႉ။ ဢေႃႈ ၸႂ်ႈၶႃႈ ဢေႃႈ ၸူမ်းၶႃႈယဝ်ႉ။ မႃးလီမႃးတွၼ်ႈၶႃႈၼႆႉ သူၸဝ်ႈမိူဝ်းလဵဝ် ၶုၼ်ႁေႃၶမ်းႁႃႉ။ ဢူဝ်း ဢမ်ႇႁွင်ႉၵေႃႈ တေမိူဝ်းၶႃႈ 7 ဝၼ်း ႁဝ်းၶႃႈၶိုၼ်ႈလုမ်းၶႃႈ။ ဢေႃႈ ၶိင်းၵေႃႈ ၶူတ်ႉၶူတ်ႉၶူတ်ႉ ဢဝ်သႃႇသႅင်မူၵ်းဝႆႉ ယွင်ႈၵမ်းႁေ ဢလွင်းၵေႃႈ တွၵ်ႇၼႃႈတႃ ၶိင်းလႆႈမႃးလႄႇႁဝ်း။ မၼ်းၼၼ်ႉလႄႈ ၽႂ်ၵေႃႈဢမ်ႇတူၺ်းမၼ်းၸဝ်ႈၼႃႇ မႃး ၽႂ်ၵေႃႈဢမ်ႇတူၺ်းမၼ်းၼႃႇ ဢမၢတ်ႈၵေႃႈ ဢဝ်သႅင်မူၵ်းဝႆႉမႃး ပေႃးသႅင်မူၵ်းဝႆႉယဝ်ႉ ပေႃးၵႂႃႇၶၢမ်ႈမၼ်း ၶၢမ်ႈၸူဝ်ႈမႃး ပျွင်းထႅင်ႈမီးတႃယဝ်ႉ ၵမ်းၼႆႉ သိင်ၵွင်ႈၶဝ်ၵေႃႈ ထႅင်ႈၵမ်းယဝ်ႉ တိုၵ်း ႁေး တိုၵ်း ႁေး တိုၵ်း ႁေး မတ်ႉၶႅၵ်ႇ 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 သဵင်ၶုၼ်ႁေႃၶမ်းႁၢႆ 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 မတ်ႉမူတ်း ယဝ်ႉ မိူဝ်ႈၽုၵ်ႈမႃး ၵမ်းၼႆႉ ၵူၼ်းလႆႈလႆႈလူင်းၵႂႃႇ တင်းဢလွင်းၶွင်ယွင်ႈ သူၸဝ်ႈတေဢမ်ႇလႆႈတူင်ႉၶႃႈ သူၸဝ်ႈတေဢမ်ႇလႆႈတူင်ႉၶႃႈ ႁိုဝ်တေဢမ်ႇလႆႈတူင်ႉ သဵင်ၶုၼ်ႁေႃၶမ်းႁၢႆၶႃႈ ၶႃႈဝႃႈ ဢေႃႈ ႁၢႆၵေႃႈယဝ်ႉၶႃႈၼႆႉ ႁဝ်းၶႃႈမႃးၶၢႆၵေႃႈ ယႃႇဝႃႈၶႃႈလႄႈၼႃႇ။ လႆႈသဵင်ၶုၼ်ႁေႃၶမ်း သဵင်ၵဝ်ႈၼမ်ႉၶႃႈ။ ဢူဝ်း ႁဝ်းၶႃႈလႆႈသဵင် 10 ၼမ်ႉ 20 ၽႆးၶႃႈ။ သူသဵင်ၵဝ်ႈၼမ်ႉၵွႆး ႁဝ်းၶႃႈလႆႈ 10 ၼမ်ႉပၢႆ 20 ၽႆးၵွၼ်ႇၶႃႈ။ လွႆးလွႆးၵွၼ်ႇၶႃႈ။ ၼုမ်ႇမိူဝ်ႈလဵဝ်ၼႆႉ ႁဝ်းၶႃႈ မီးဢထၢင်ႇၼိူဝ်သူၸဝ်ႈ လၵ်ႉသဵင်ႁဝ်းၶႃႈယဝ်ႉ။ မီးဢထၢင်ႇၵေႃႉၼႆႉၵေႃႉၼၼ်ႉၵေႃႈ ႁဝ်းၶႃႈတေမိူဝ်းၸူးၵၼ်ၵႆႁူဝ်ၶႃႈ။ ဢထၢင်ႇၵေႃႉလႂ်ၼႆႉၵေႃႈ ၸွင်ႇၵွႆႈမတ်ႉတီႈသၢဝ်ၵေႃႉၼၼ်ႉၶႃႈၼႆႉ။ မိူဝ်းၶႃႈလႄႈ မိူဝ်းၶႃႈ မိူဝ်းၶႃႈလႄႈ။ ၶဝ်ၶိုၼ်းလႆၶိုၼ်းမႃးပဵၼ်မႆႉ ပဵၼ်ႁိုဝ် ႁူႉလႄႈ။ ဢေႃႈ တေၶိုၼ်ႈလုမ်း ၶဝ်ဝႃႈ မိူဝ်ႈၽုၵ်ႈၸဝ်ႈ ၶိုၼ်ႈလုမ်းၶႃႈ မိူဝ်ႈၽုၵ်ႈၼႆႉတႄႉ။ ၶိုၼ်ႈၵေႃႈၶိုၼ်ႈၵႂႃႇ သဵင်ႁဝ်းႁၢႆဢဝ်မႃး တၢမ်ႇဢွင်ႇႁိုဝ်မႃး ၶိုၼ်ႈယဝ်ႉ ၵမ်းၼႆႉ ၶိုၼ်ႈဢဝ်မႃး ၶဝ်ၶိုၼ်ႈလုမ်းဢဝ်မႃးမူတ်းဢဝ်မႆႉ ဢလွင်းဝၢင်းၵူၼ်းပၼ်ဝႃႈႁေ ဢၼ်ၵႂႃႇၸွမ်းၵွင်ၼႆႉ ၵူၼ်းပၢၵ်ႇၵွႆး။ တႃႇၵူၼ်းႁဝ်းၸိူဝ်းၼႆႉတႄႉ တႃႇသၢဝ်းၶေႃးႁႆႈႁႆႈ သီႇဝႃႈသီႇမၼ်း ပဵၼ်သိၼ်ဝႆႉ သတိဝႆႉ ဝီႇရိယဝႆႉ လပ်ႉလႅပ်ႈဝႆႉ သီႇဝႃႈသီႇမၼ်း။ ပေႃးၵဝ်ပႆႇမႃးလႄႈ ပိူၼ်ႈမႃးႁူမ်ႈႁိူဝ်းသူ ၽတ်းၵမ်းလဵဝ်ၼႃႇ။ ၵွင်ႈဢဝ်မီးၼမ်ၵေႃႈ ယိုဝ်းၵမ်းလဵဝ် ၽၼ်းၵမ်းလဵဝ် ယႃႇပေၶျေႃႉ။ ၵူၼ်းလႂ်ၵေႃႈယဝ်ႉ ပေႃးၵဝ်ပႆႇမႃးလႄႈ ၵူၼ်းၵေႃႉၶဝ်မႃးသူ ယိုဝ်းပႅတ်ႈၼႃႇ။ ယႃႇပၼ်ၶဝ်မႃးၼႂ်းပၢင်ႁဝ်းၼႃႇ။ ၵႅပ်ႈဝႆႉၵမ်းလဵဝ်။ ၵူၼ်းလႂ်မႃးၵေႃႈယဝ်ႉ ယိုဝ်းပႅတ်ႈၵမ်းလဵဝ်။ လူဝ်ႇဝႃႈ မိူဝ်ႈလဵဝ်ႁဝ်းၵေႃႈ ပိူၼ်ႈဝႃႈႁဝ်းမႃးၽိတ်းႁိူဝ်ႈၽိတ်းတိၵ်းတိၵ်း လူဝ်ႇဝႃႈမႃးၵေႃႈ ဢဝ်ၶဝ်ဝႃႈၵႃႈ ပေႃးဝႃႈႁဵတ်းၼႆ ၶဝ်ပေႃႇပႄႇမႃး ၵူၼ်းယွမ်ယဝ်ႉ ၵူၼ်းပီႈယဝ်ႉ မီးၵူၼ်းၸိူင်ႉႁိုဝ်ယဝ်ႉ ပေႃးပေႃႇမႃးၼႆ မိူဝ်ႈၵဝ်ၶိုၼ်ႈလုမ်းပႆႇလူင်း သူယိုဝ်းပႅတ်ႈၵမ်းလဵဝ်ၼႃႇ ၵူၼ်းၼႆႉၼႃႇ။ ဢေႃႈ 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 ဢဝ်မႃးႁဵတ်း ထူၼ်ႈမႃးပဵၼ်ပႂ်ႉဝႆႉထၢမ် ပဵၼ်ထၢမ်ဝႆႉဢဝ်မႆႈ တႃႇတေၶိုၼ်းမႃးဝႃႈ ၸၢင်ႈမႃး ဢမၢတ်ႈဢၼ်ဢဝ်သႅင်ၵႂႃႇသူင်ႇၵေႃႈ ၶိုၼ်ႈလုမ်းၸွမ်းၶဝ်ၵေႃႈမႆႈ။ ဢေႃႈ ႁိုဝ်ၶႃႈ။ ဢေႃႈ ၸဝ်ႈလၢၼ် မၢၵ်ႇတႃပူႇၼႆႉ ၸွင်ႇတႅၼ်းမႃး။ ပေႃးတႅၼ်းမႃးၼႆၵေႃႈ ဢဝ်ဝႃႈ ဝႃႈႁိုဝ်မႃးလႃႈ။ ဢလွင်းၸၼ်ဢွၵ်ႇမႃးၼႂ်းထူင် ဢဝ်ဝႆႉပဵၼ်ငိုၼ်းပူႇလၢႆလၢႆ ၵမ်းၼႆႉ ဢွၼ်ႇလွၼ်ႉဢွၼ်ႇလွၼ်ႉႁေ ၽိူၵ်ႇၵဵၼ်းၵဵၼ်းႁေ ၶွၵ်ႈမႃးထႅင်ႈႁူၺ်ႇၼၼ်ႉၶႃႈလူးပူႇ။ တၢင်းဢၼ်မီးယူႇၵႃႈၼႆႉ တၢင်းၼႂ်းတွင်ႇတၢၼ်ႇၵၼ် ႁဝ်းယူႇတူၺ်း။ မၼ်းၸၢင်ႈၶွၵ်ႈလႃႇၼေႃႈ။ ၶွၵ်ႈ ၶွၵ်ႈလႆႈ။ မိူဝ်ႈသူၵူႈၵၢၼ်ၼႆႉ မီးလၢႆလႅၵ်ႈမၢတ်ႈသူ၊ ၽႂ်ၸဝ်ႈႁူႉႁၼ်သူ၊ ၽႂ်ႁူႉ ၽႂ်ယိၼ်း။ ပေႃးၽႂ်ယိၼ်း မွၵ်ႇမႃးလူး။ ၶွၵ်ႈမႃးသိုဝ်ႈသိုဝ်ႈ၊ ၵူၼ်းယိၼ်းၸွမ်းမၼ်း ၵူၼ်းႁၼ်ၸွမ်း။ မိူဝ်ႈၶူၵူႈၵၼ်တႃၵၼ်ၼၼ်ႉ ၽၢၼ် ၽႂ်ၵေႃႈၶၢမ်ႈလႆႈႁၼ် ၽႂ်ၵေႃႈၶၢမ်ႈလႆႈႁၼ်။ ၶဝ်ပၼ်ႇၵၼ်ၵွႆးၶဝ် ပေႃးၵွႆးၶဝ် ၶွၵ်ႈမၢၵ်ႇတႃပူႇၵွႆးၼႃႇ။ ဢမ်ႇၸၢင်ႈၶွၵ်ႈၵူႈဝႃႈ၊ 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 ဢမ်ႇၸၢင်ႈၶွၵ်ႈၵူႈလႆႈ လႆႈ မတ်ႉဢႃႈ မတ်ႉဝႆႉၵေႃႈမႆႈ မတ်ႉဝႆႉယဝ်ႉ ၶိင်းဢမၢတ်ႈႁူႉ ယဝ်ႉ ၵေႃႈမႆႈဢေႃႈ။ တီႈႁိူဝ်ႈၸဝ်ႈဝႃႈ တီႈႁိူဝ်ႈၸဝ်ႈဝႃႈ ၵမ်းဢွၼ်ႇၵမ်းၵွၼ်ႇ ၵေႃႈဢမၢတ်ႈလူင်ဝႆႉယႂ်ႇ ပေႃးၶီႈၸႂ် ႁဝ်းၽူႈပဵၼ်ၸဝ်ႈတင်းမီးလူင်ဢႃႈ မတ်ႉဢွၼ်ႇၵႅပ်ႈဝႆႉၼႃႇ မႃးၵေႃႈ ႁဵတ်းၶႃႈလႃႇ လွင်ႈသင်ႇၵႂၢမ်းၸိူင်ႉမႃး ၶႃႈဢိူဝ်ႈၶႃႈၼႆႉ။ ဢိူဝ်ႈ သင်ႇမႃး ၸဝ်ႈပီႈၼၢင်း သင်ႇမႃး ဢိူဝ်ႈ သင်ႇမႃး ဢိူဝ်ႈ ၸဝ်ႈပီႈၼၢင်း သင်ႇမႃး ဢိူဝ်ႈ ၸဝ်ႈပီႈၼၢင်း။ ယဝ်ႉ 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 ပေႃးသင်ႇမႃးဝႃႈ ၵူၺ်းၵႃႈ ပေႃးႁၼ်မႄႈယိင်း ပုမ်ၵႃႈပီႈပွင်းလႄႈ ပုမ်မၼ်း ပေႃးတၼ်းပုမ်ႁိူဝ်း ယဝ်ႉ ယဝ်ႉ မိူဝ်းႁႃသူဝႃႈ ပဵၼ်လုၵ်ႈ ပဵၼ်မေးၵေႃႈ ပေႃးၼႆ သူပၼ်ငိုၼ်းပၼ်ၶမ်းမၼ်းၼႃႇ။ ၵူၺ်းၵႃႈ ပေႃးသူတေပၼ် တိုၵ်ႉဢဝ်လုၵ်ႈဢွၼ်ႇတၢၼ်ႇႁိူၼ်း ပေႃးမိူၼ်ၼႃႈၵဝ် ပၼ်ၵမ်းလဵဝ်ၼႃႇ၊ ပေႃးမိူၼ်ၼႃႈၵဝ် ယႃႇပၼ်။ မႃး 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 ႁဝ်းယဵပ်ႇပုမ်ပီႈၼၢင်းႁဝ်းပႅတ်ႈ။ မႃး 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 ဢဝ်လုၵ်ႈတွင်းပၢတ်ႇၶႃႈ တွင်းပၢတ်ႇၶႃႈ၊ ယႃႇပေယဵပ်ႇလၢၼ်ႁႂ်ႈၵမ်းၶႃႈ၊ ယႃႇပေယဵပ်ႇလၢၼ်ႁႂ်ႈၵမ်းၶႃႈ။ ပေႃးယဵပ်ႇလၢၼ် မတ်ႉလႄႈ ၶဝ်ႈၸႂ် မတ်ႉဝႆႉလႄႈ မတ်ႉဝႆႉၵမ်းၼႆႉ မတ်ႉဝႆႉဢေႃႈ။ ဢေႃႈ ၵူၺ်းၵႃႈ တေႃႇပေၸဝ်ႈ ဢေႃႈ လုၵ်ႈၸဝ်ႈလၢႆၶုၼ်မိူင်းၵႆ ႁွႆႈႁိုဝ်ၶႃႈ။ သဵင်သူႁၢႆၼႆႉ ဢထၢင်ႇပႃးႁဝ်းၶႃႈၼႆ။ ဢိူဝ်ႈ ဝႃႈၼၼ်။ ဢိူဝ်ႈ ဢထၢင်ႇပႃးၵေႃႈ လီၶႃႈယဝ်ႉ၊ ၶႄႉပဵၼ်ႁဝ်းလၵ်ႉတႄႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းၶႂ်ႈယွၼ်းမတ်ႉၵူၼ်းၵူၼ်းၼႆႉ။ ပေႃးႁဝ်းမတ်ႉၵူၼ်းၵူၼ်းၼႆႉ သူၸဝ်ႈၵူတ်ႇဢႃႈ ၼႂ်းပၢင်ႁဝ်းၼႆႉ။ ဢိူဝ်ႈ ပေႃးသူၸဝ်ႈတေၵႂႃႇၵူတ်ႇ ပၼ်ႁဝ်းၶႃႈမတ်ႉၵူၼ်းၵူၼ်းၼႆႉၼႃႇ။ ပေႃးသူၸဝ်ႈတေဢမ်ႇၵႂႃႇၵူတ်ႇ ဢမ်ႇပၼ်မတ်ႉၼႆ။ ႁိုဝ်လႃႇၶိင်း။ ဢိူဝ်ႈ မတ်ႉလႆႈ မတ်ႉလႆႈ လုၵ်ႈၵူဝ်တေႃႇလႃႈ မႃး လုၵ်ႈၵူဝ် ၶူဝ်းသူလူး။ ဢိူဝ်ႈ မႄႈႁႃႉ မတ်ႉၶိင်းဢမၢတ်ႈလႄႈၵေႃႈမႆႈ ၵႂႃႇၵူတ်ႇလႄႈၵေႃႈမႆႈ ၵဝ်ၶႃႈတေၵႂႃႇ ၵူၼ်းပၢၵ်ႇပိူၵ်ႈၵၼ်ၼႆႉၼႃႇ သူသၢမ် သူၵူၼ်းပၢၵ်ႇပိူၵ်ႈ ၵူၼ်းသၢမ်ၵူၼ်း ယႃႇပေပွႆႇ ပေႃးသူပွႆႇဢမ်ႇလႆႈ ၵဝ်တေၵႂႃႇၵေႃႈမႆႈ ပေႃးၵဝ်ဢမ်ႇၵႂႃႇ ပေႃးၵဝ်ၸိူဝ်းၵႂႃႇၵူတ်ႇပၢင်ႁဝ်း ဝႃႈလႆႈတႄႉ ၶဝ်တေယိုဝ်းၵၼ်ၼႃႇ မၼ်းလႆႈ ၵဝ်ၵႂႃႇၵေႃႈမႆႈ ဢွၼ်ၵႂႃႇဢေႃႈ။ ႁႃးလႄႈ မီးလၢႆသဵင်သူ ၶွင်ၵူၼ်းၼၼ်ႉ ဢဝ်မႃးသူင်ႇ ၶွင်မၼ်းလႆႈယဝ်ႉလူး။ ၵႃႈၶႂ်ႈႁႃတႃမွၵ်ႈမႅင်း လိူမ်ႈႁႃလႄႈ မႆႈ ပတ်ႉ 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 ဢီႈႁိုဝ်ၵေႃႈဢမ်ႇႁၼ် ၶိုၼ်ႈမႃးၶိုၼ်း ဢမ်ႇႁၼ်ၶႃႈ ဢမ်ႇမီးၶႃႈ။ ၵႃႈလႄႈ မီးလၢႆသဵင်သူ သူမီးထၢင်ႇၸိူင်ႉႁိုဝ်။ ၵွႆးၵႃႈ ယွၼ်းဢဝ်ၶႂၢင်ႉပွႆႇၵူၼ်းၵေႃႉၼၼ်ႉလႄႈ ဢမ်ႇပွႆႇ။ မၼ်းၼႆႉၵေႃႈ ၵႂႃႇသဵင်သူၼႆႉ ပဵၼ်မၼ်းၵေႃႈၵႂႃႇယဝ်ႉ။ မိူဝ်ႈမၼ်းၵႂႃႇသဵင်သူႁၢႆလူင်ၼႆႉ ၽိူဝ်ႇမၼ်းၵႂႃႇၼႂ်းပၢင်ႁဝ်း သဵင်သူႁၢႆၼႆႉ မၼ်းဢဝ်မူၵ်းၵႂႃႇတၢႆႁီမႄႈမၼ်း မတ်ႉၵႅၼ်ႇၵႅၼ်ႇလႄႈ။ ဢဝ်လုၵ်ႈတွင်းပၢၼ်ႇၶႃႈ တွင်းပၢၼ်ႇၶႃႈ ၸဝ်ႈၵၢမ်ႇၵႃႈဢမ်ႇပေႉသူၸဝ်ႈၶႃႈယဝ်ႉ ၶႃႈယဝ်ႉ ဢမ်ႇပေႉမၢၼ်ႇမၢၼ်ႇ ဢေႇဝၵၢၼ်ႇၵေႃႈ ၶႃႈယင်းသုမ်းယဝ်ႉ။ ႁိုဝ်လႃႇ ၶုၼ်ႁေႃၶမ်းမၼ်းၵၼ်ၵေႃႈလႆႈ ယေႃးၵႄးၼႃႇ။ မိူဝ်ႈလဵဝ်ၼႆႉ ပေႃးသူယေႃးၵႄး မၢတ်ႈသူၵေႃႈတၢႆယူႇ၊ မႄႈမၢတ်ႈၵေႃႈတၢႆယူႇ၊ ပေႃႈမၢတ်ႈၵေႃႈတၢႆယူႇ။ ယေႃးၵႄးၼႃႇ။ ဢေႃႈ တေယေႃးမွၵ်ႈၵႃႈၶႃႈ ၸဝ်ႈၶုၼ်မိူင်းၵႆၶဝ်။ ဢိူဝ်ႈ ဢမၢတ်ႈၼႆႉ ႁိူဝ်းသၢင်ႇၽေႃး 2000 လမ်း၊ မႄႈမၢတ်ႈၼႆႉ ႁိူဝ်းသၢင်ႇၽေႃး 4000၊ မႄႈ 1000 လုၵ်ႈၼႂ်းပုမ် မႄႈ 2000 လုၵ်ႈ 2000 ၼႂ်းပုမ် ပဵၼ် 6000။ ၶိင်းဢမၢတ်ႈၼႆႉ မၼ်းၵေႃႈသဵင်ၵႂႃႇ သဵင် 2000 တူဝ်မၼ်းၼမ် 2000 မႅၼ်ႈဢဝ်မိုၼ်ႇ ယေႃးၼႃႇ။ ဢိူဝ်ႈ ၵေႃႈလႆႈယေႃး ဢိူဝ်ႈ ပေႃးၼၼ် ပေႃးယေႃးယဝ်ႉ ပွႆႇဢွၵ်ႇ ယေႃးယဝ်ႉ ဢေႃႈ ယေႃးၶႃႈ ထူဝ်းလႅၵ်ႈမၢတ်ႈ ပေႃးထူဝ်းလႅၵ်ႈမၢတ်ႈဢဝ် ဢလွင်း ၼၢတ်ႈတေတပႄးမႆႈ ပေႃးပွႆႇၵူၼ်းသၢမ်ပေႃႉ ပွႆႇဢဝ်ၼႆ ပေႃးပွႆႇ ၶဝ်ၸိူဝ်းၼႆႉ ၸွမ်းၼင်ႇ ၼႃႇမေႇၼႃႇမႃႉ ႁိူဝ်းႁဝ်းၼၼ်ႉၼႃႇ ၼႃႇမေႇၼႃႇမႃႉ ႁိူဝ်းႁဝ်းၼၼ်ႉ ဢၼ်တႅမ်ႈဝႆႉ ဢၼ်တႅမ်ႈဝႆႉဝႃႈ ၽွမ်ႉမႃးဝၼ်းတီႈၼႆႈ သူမိူဝ်းပျေႃႇဝႆႉဝႆႉဝႆႉ ဢၼ်လင်ႁဝ်း သူပုတ်ႉလုၵ်ႉၶိင်းသိင်ႇသိင်ႇ သူမိူဝ်းပေႃးသင်ႇသၼႃႇၵေႃႇပီႇၵီႇၼႆႉ သူမိူဝ်းတႅမ်ႈဝႆႉဝႆႉ သူတႅမ်ႈဝႆႉလဵဝ် ၵမ်းၼႆႉ တေပရိၶၢတ်ႈၼႆႉ ၶႂ်ႈသဵင်မႃးမႂ်း ဝၼ်းၼႆႉႁွင်ႉ ၵူၼ်းၼႆႉ ပွၵ်ႈၶိုၼ်းမႃး ပျွင်းႁိူဝ်းဝႃႈ ပျွင်းႁိူဝ်းဝႃႈ ပျွင်းၼႃႇၵေႃႈ လႅၵ်ႈမၢတ်ႈႁိူဝ်းဝႃႈ ပျွင်းၼႃႇပၢတ်ႈႁိူဝ်းဝႃႈ ပျွင်းဝႃႈ ပျွင်းဝႃႈ ပျွင်းလီဝႃႈ ပျွင်းလီဝႃႈ တႅမ်ႈဝႆႉဝႆႉ ဢၼ်ဝွတ်ႈဝႆႉဝႆႉ တႅမ်ႈဝႆႉဝႆႉ ဝွတ်ႈဝႆႉဝႆႉ ဝႃႈႁိူဝ်းဝႃႈႁိူဝ်း သင်ႇၶႃႇၼႃႇၵေႃႇပီႇၵီႇဝႃႈ ဢလၢမ်းႁဝ်းၵေႃႈ ပူၵ်းလူင်းလႄႈ သင်ႇၶႃႇၼႃႇၵေႃႇပီႇၵီႇ ပူၵ်းၵမ်းလဵဝ် သင်ႇၶႃႇၼႃႇၵေႃႇပီႇၵီႇၼႆႉ ပူၵ်းၵမ်းလဵဝ် ပူၵ်းၵမ်းလဵဝ် ဢေႃႈ ပူၵ်းယဝ်ႉ သင်ႇၶႃႇၼႃႇၵေႃႇပီႇၵီႇ ပေႃးလႆႈႁွင်ႉမႆႈ ပွၵ်ႈမႃးထႅဝ် ယႃႇၸဝ်ႈဝုၼ်ႇမူႇၵေႃႈမီး ႁႃႉ ႁိုဝ် သူမၢတ်ႈ သီႇသထေး မိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းမိူင်းသႃႇသၼႃႇၵူဝ်ႇ ယိင်ႈဝႃႈ သူၸဝ်ႈပဵၼ်ပေႃးမႃးဝႃႈတီႈ ဢဝ်တီႈႁၼ်တၢင်းဝႆႉလူး၊ ႁဝ်းတီႈႁိူဝ်းတၢင်းပွင်ႇဝႆႉလူး။ ၵွပ်ႈပိူဝ်ႈ မိူဝ်ႈလဵဝ် ဢွၼ်တၢင်းမႆႈတၢင်းတၼ်ၼေႃႈ၊ မိူဝ်ႈလဵဝ် ႁဝ်းတီႈႁၼ်ယဝ်ႉယူႇ သၽေႃးမၼ်း ၶႄႉႁိုဝ် မိူဝ်ႈၵမ်းပူၼ်ႉ သူသႅင်သူမူၵ်းၶႄႉၼႆႉ သူၼႄပိူၼ်ႈ ယွတ်ႈၶုၼ်ႁေႃၶမ်းၵမ်းၼႆႉ ယွတ်ႈၶုၼ်ႁေႃၶမ်းၵမ်းၼႆႉ ဢူဝ်းႁူဝ်း တေလႃႈ ယေႃးၵႄးလႃႈ သမ်ႉမႃးထႅင်ႈၵမ်းၼႆႉ ပွႆႇလႆႈသီႇသထေး ၵႆႉပွႆႇသီႇသထေးဢွၵ်ႇမႃးၵမ်းၼႆႉ ၵူၼ်းႁဝ်း ဢၼ်မႃး 500 ပီလႄႈ ၵွႆးၵွႆး ၸူးလႄႈ ႁႃၵိုတ်းဢဝ်ဝႆႉ မီး 420 ယဝ်ႉ 80 ပီယဝ်ႉ သမ်ႉၶိုၼ်းမႃးၸိူင်ႉၼၼ်မႆႈ တၢႆဢိူဝ်ႈၼႆ သူယၢမ်ႈတၢႆ ႁႅမ် မၼ်းတႃၶႃၶဝ် မၼ်းတႃၶဝ် ႁဵတ်းၵူႈၸႃႉလႄႈ ႁဵတ်းၵူႈၸႃႉ ႁိူဝ်းသႃႇၽူဝ်းလႄႈ သင်ႇငိုၼ်းမႃး မႃးၼႃႇ ၼိုင်ႈၵေႃႉ 80 လမ်း 80 လမ်း သူတေလႆႈသႂ်ႇ သမ်ႉဝႃႈထႅင်ႈဝႆႉ 10 လႂ် 800 10 လႂ် 800 တႃႇ 80 ၵႂႃႇထႅင်ႈၵမ်းၼႆႉ မႂ်းႁူဝ်ၵေႃႈ မိူဝ်းၵႃႈၼႆႉ ၵႃႈၼႆႉ ၽၢၼ်မူတ်း ၵမ်းၼႆႉ ဢႃးလူဝ်း ၵႂႃႇလီၼႃႇ ၵမ်းၼႆႉ မိူင်းၵလိင်ႇၵရဵတ်ႈ ၽၢၼ်ၸိူဝ်းၵမ်းၼႆႉ လူဝ်ႇလွင်ႈၵႃႈငူး ၵႃႈၵႆႇ ၵႃႈၵႆႇ ၵႃႈပဵတ်း သမ်ႉပေႃးဢမ်ႇၵိုတ်းဢမ်ႇၵျၢၼ်ႇ ၵမ်းၼႆႉ မီးဝၢၼ်ႇယွၵ်ႇၵေႃႈ ဝၢၼ်ႇမႃးသႂ်ႇ မီးမေႃႈယွၵ်ႇၵေႃႈ မေႃႈမႃးသႂ်ႇ ၽၢၼ်တင်းမိူင်းတင်းၵမ်း ၵမ်းၼႆႉ ၼႆႉ ၵမ်းၼႆႉ လႆႈၶဵမ်ပိူၼ်ႈမႃး ပိူၼ်ႈလႆႈထႆႁဝ်းၵႂႃႇၼေႃႈၼႆႉၼႃႇ ပေႃးလႆႈထႆၶၢၼ်ၸႂ်ဝႆႉ ၵမ်းၼႆႉ ပိၺ်ႇၺႃႇ ပိၺ်ႇၺႃႇ ဝႃႈၼႆၼႃႇ ၵွပ်ႈပိူဝ်ႈ လွင်းၽြႃးပဵၼ်ၸဝ်ႈ လႆႈပႂ်ႉႁူႉသုတ်ႉတႃႉ ပိူၼ်ႈယႂ်ႇလူးမႆႈ ယဝ်ႉ ၵမ်းၼႆႉ ၵမ်းၼႆႉ လွင်းၸွင်ႇမႃး ပိူၼ်ႈၼၼ်ႉယဝ်ႉ ၼႆဝႃႈ ဢူႈ ၵႂၢတ်ႇပိူင်ႇမိူင်း မိူင်းၵလိင်ႇၵရဵတ်ႈ ၶိုၼ်းဢၢပ်ႈပၼ်မၼ်းၸဝ်ႈ ၵမ်းၼႆႉ ဢၢပ်ႈပၼ်ၸဝ်ႈၶႃႈယဝ်ႉ ၸဝ်ႈၼႆႉ လႅတ်းၼႃႇၶႃႈ။ ပေႃးဝႃႈပိူၼ်ႈၵေႃႈ သွၼ်သုင်းမႃႉယူႇ ဢေႃႈ သုင်းမႃႉပၼ်သိၼ်ႁၢမ်ႈ ၵႃႈသွၼ်ပၼ် ၶေႃႈမၢတ်ႈၵႂၢမ်းမၼ်းၶဝ် သွၼ်ပၼ်တၢင်းလိၵ်ႈလၢႆးပၢႆပေႇၶဝ် သွၼ်ပၼ် ပိၺ်ႇၺႃႇထရသၶဝ်ၵေႃႈမႆႈ ပေႃးသွၼ်ယဝ်ႉ ၶိင်းသထေးၵေႃႈ လႆႈႁၼ်မေးမၼ်း ၼမ်ႉတႃပေႃးတူၵ်းၵေႃႈ ၵမ်းၼႆႉ မေးမၼ်းၵေႃႈ လႆႈႁၼ်မၼ်း ၼမ်ႉတႃပေႃးတူၵ်းၵေႃႈမႆႈ မႃး 16 ပၢႆ ပေႃးပၢႆ 2 ပီယဝ်ႉၼႃႇ 16 ပၢႆ 2 ပီယဝ်ႉၵေႃႈမႆႈ ၶိင်းသထေးႁႆႈတေႃႇမေး ၵႂႃႇၵမ်းၼႆႉ ၵူၼ်းလူင်ၵူၼ်းလၢဝ်ထမ်ႇမ ဢူၺ်း မႃးတူၵ်းထွင်ႇလႆႈပဵၼ် 16 17 18 ပီ ဢူဝ်ႈ ၼၢႆးသထေး မိူၼ်ၵၼ်ယဝ်ႉ ၶိင်းလွႆသထေး မိူဝ်ႈၼၼ်ႉ ႁဝ်းတူၵ်းထွင်ႇၵေႃႈ ၸွမ်းယုင်ႈယိင်းႁဝ်း သူၶႂ်ႈႁူႉ ဢူဝ်ႈလူဝ်း ႁႆႈတေႃႇၵၼ် ပေႃႈမႄႈၵၼ် ပေႃးၼၼ်ယဝ်ႉၵေႃႈ မႂ်းမႃးလႆႈၵမ်ဢဝ်ၶုၼ်ႁေႃၶမ်း ဢၢပ်ႈပၼ်မႂ်းၶိုၼ်းယဝ်ႉ။ ၵူၺ်းၵႃႈ ၵူၼ်းၼႆႉ ၶႂ်ႈၵႂႃႇၸွမ်းၵဝ် ၵႂႃႇၵႃႈႁိုဝ်ပဵင်း ၵဝ်တေမိူင်းမႂ်ႇ ၵဝ်ပဵၼ်ၶုၼ်ႁေႃၶမ်းမိူင်းမႂ်ႇ ၼႃႈမႄႈၼႃႈမႃႉ ပဵၼ်ၸရႃႇလဵတ်ႈ တိူင်းဝႃႈ ဝဵင်းတူၼ်ႈယွင်ႇဝႃႈ သူၶႂ်ႈႁူႉတီႈပွင်ႇတီႈလႅဝ်မၼ်းၵေႃႈ ၵဝ်တေမိူဝ်းယဝ်ႉၼႃႇ ၵဝ်မိူဝ်းယဝ်ႉ ႁဵတ်းဢဝ်ၶူဝ်းငိုၼ်းၶူဝ်းၶမ်း ပဵၼ်ငၢမ်းငၢမ်းၼႆႉ လူဝ်ႇဝႃႈသင်ဝႃႈ ၵမ်းၼႆႉ ဢၼ်လွင်ႈဢဝ်ငိုၼ်းဢဝ်ၶမ်းမိူဝ်းမူတ်းဢႃႈ ၵမ်းၼႆႉ ဢဝ်မိူဝ်းသဵင်ႈယဝ်ႉ ယူႇမိူင်းၼႆႉ ၽၢၼ်ၵႂၢႆး ၸႂ်ႈၸႂ်ႈလႆႈၸႂ်ႈႁင် ၽႂ်မိူဝ်းၸွမ်းမိူဝ်း ဢလွင်းသမ်ႉပၼ်ၶိုၼ်းငိုၼ်းၶိုၼ်းၶမ်းၼႆႉ ပေႃးလႆႈမႃးသႂ်ႇႁဵင် ဢလွင်းပၼ်ၶိုၼ်း 800 ပေႃးလႆႈမႃးသႂ်ႇမိုၼ်ႇ ဢလွင်းပၼ်ၶိုၼ်း 8000 ပေႃးလႆႈမႃးသႂ်ႇသႅၼ် ဢလွင်းပၼ်ၶိုၼ်း 80000 ႁဵတ်းလႆႈ ပေႃးမိူဝ်းၸွမ်းၸဝ်ႈၵမ်းၼႆႉ ပေႃးဢမ်ႇမိူဝ်းဢမ်ႇၺႃးသင် ၵမ်းၼႆႉ ပေႃးၵဝ်လႆႈမိူဝ်း ၵဝ်မိူဝ်းၸွမ်း မိူဝ်း မိူဝ်းၸွမ်း ၵဝ်မိူဝ်းၸွမ်း မိူဝ်း မိူဝ်းၸွမ်း ၼႆႁွင်ႉ ၼႂ်းမိူင်းၵလိင်ႇၵလႄႈ လႆႈၵိုၼ်းၶိုင်ႈ တမ်ႇမီးၼႃႇ ၵမ်းၼႆႉ ပေႃးမိူဝ်းၽႅဝ်မိူင်းသင်ႇၶၼႃႇၵူဝ်ႇ မိူင်းသင်ႇၶၼႃႇၵူဝ်ႇ ဢလွင်းဢဝ်မိူဝ်းဝႃႈမႆႈ ၵဝ်တေမိူဝ်းတီႈဝၢၼ်ႈမႂ်ႇမိူင်းမႂ်ႇၵေႃႈ ႁဝ်းယဝ်ႉၼႆ ႁဝ်းၶႃႈယွၼ်းၸွမ်းမိူဝ်းၶႃႈ ယွၼ်းမိူဝ်းၸွမ်းဝၢၼ်ႈမႂ်ႇမိူင်းမႂ်ႇၶႃႈ မိူဝ်းၼႆႉၵေႃႈ သမ်ႉမိူဝ်းသၢမ်ပုၼ်ႈပုၼ်ႈၵေႃႈ ဢမ်ႇၵိုတ်းလိူဝ်ၵမ်းၼႆႉ သမ်ႉမိူဝ်းၽႅဝ်ပဵၼ်ၸႂ်လႆႈတိူင်းၼႆႉ ယဝ်ႉ ႁဵတ်းလိၵ်ႈသၢင်ႈဢၢႆႈ ပေႃႈၽႂ်မႄႈမၼ်း ဢူႈၽႂ်မႄႈမၼ်း ႁွင်ႉမႃးလႄႈ ႁွင်ႉမႃးလႄႈ မႃးၵႅတ်ႇပဵၼ်ဝဵင်းၵေႃႈမႆႈ မႃးႁဵတ်း 500 ဝဵင်းၵေႃႈမႆႈ ၼိုင်ႈၵေႃႉၼိုင်ႈၵေႃႉ ၽူဝ်ၵေႃႈမေး တေပဵၼ်ၶုၼ် တေပဵၼ်ၶုၼ်ပိူၼ်ႈၼိုင်ႈပႃး ၼိုင်ႈဝဵင်းၼၼ်ႉ ႁိူဝ်ႈမၼ်းသမ်ႉ ၼိုင်ႈဝဵင်းၼၼ်ႉ သမ်ႉမီးလၢႆ သမ်ႉတေမီးလၢႆပွၵ်ႉ ၼိုင်ႈပွၵ်ႉၼၼ်ႉ ႁိူဝ်ႈသမ်ႉမီးယူႇၼႃႈတၢင်း လင်ႁိူၼ်းမၼ်းမီးယူႇ 5555 လင် ပွၵ်ႈတေပဵၼ်ၼိုင်ႈပွၵ်ႉ ၼိုင်ႈဝဵင်းၼၼ်ႉ ႁိူဝ်ႈသမ်ႉမီး 500 ပွၵ်ႉ သမ်ႉလႆႈမႆႈႁေ ၵႃႈတေႃႇ ၵႃႈတေႃႇတီႈယဝ်ႉၵေႃႈမႆႈႁေ မၢႆဢွၵ်ႇ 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 ၵေႃႈမႆႈ ဝတ်ႉ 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 ယဝ်ႉ ၸိူဝ်းၶဝ်ၶုၼ်ႁေႃ ၸိူဝ်းၶဝ်ပဵၼ် မႃးၸွမ်းမၼ်း 500 ၵေႃႈ ပဵၼ်ၶုၼ်ႁေႃၶမ်းမူတ်းမူတ်းယဝ်ႉ။ မၼ်းလႆႈမႃးပဵၼ်ပရိၵ်ႈ ဢေႇၵရဵတ်ႈ ဢေႇၵရဵတ်ႈ မႃးပဵၼ်ၸဝ်ႈႁေႃသႅင်ပႅတ်ႈလႄႈ ၵမ်းၼႆႉ။ ပေႃးၼၼ်ယဝ်ႉ ၵမ်းၼႆႉ ပေႃႈၽႂ်မႄႈမၼ်း ဢူႈၽႂ်လၢင်းမၼ်း လုၵ်ႈ ပီႈၽႂ်ၼွင်ႉမၼ်း ၵမ်းၼႆႉ ဢၼ်ယိင်းၶဝ် သတၢင်းသဵင်ၶဝ် ၶဝ်ၵႂႃႇတႄႇဝၢၼ်ႈမႂ်ႇမိူင်းမႂ်ႇ ပဵၼ်ၶုၼ်မူတ်းယဝ်ႉဝႃႈ ဢၼ်သမ်ႉပေႃးၼမ်ႉတႃတူၵ်း မုၵ်ႉတႃပေႃးယႂ်ႇ ၶေႃးၶူမ်ယွၼ်ႉၶဝ်ၵႂႃႇတႄႉၵႂႃႇ ဢဝ်ဝႆႉႁႅၼ်းငိုၼ်းႁႅၼ်း ႁႅၼ်းဢဝ်ၶူဝ်းငိုၼ်းၶူဝ်းၶမ်းႁိူဝ်း ႁႅၼ်းႁိူၼ်းယဵၼ်းၶဝ်ၵႂႃႇ ဢဝ်ႁိူၼ်းဢဝ်ယေးၶဝ်ၶၢႆပၼ်ပိူၼ်ႈႁႂ်ႈလႆႈၵႂႃႇ။ ၵူၺ်းၵႃႈဝႃႈ ၵႂႃႇတၢႆသူလႃႈ ၵႂႃႇမူၺ်ႉသူလႃႈ ႁိူဝ်ႈ ၽိူဝ်ႇပိူၼ်ႈသမ်ႉၵႂႃႇမႃး ႁူဝ်ၶဝ်သမ်ႉၶႆႈ သမ်ႉမီးလူမ်းၼၢဝ် ၶဝ်ၵေႃႈ ႁိူဝ်ႈသမ်ႉတၢႆ ႁိူဝ်ႈသမ်ႉလႆႈၵႂႃႇဝႃႈႁေး။ ဢမ်ႇလႆႈၵႂႃႇၺႃးမိူင်းမႂ်ႇ ဢမ်ႇလႆႈၵႂႃႇၺႃးတီႈမႂ်ႇ။ ၸိူဝ်းဢၼ်ၶဝ်မၢင်ႇၵလႃႇ ၸႂ်ႉပိူၼ်ႈတၢႆၼႆႉ ၽိူဝ်ႇဝႃႈ ၶၢဝ်ႇငၢဝ်းဝၢၼ်ႈမႂ်ႇမိူင်းမႂ်ႇပေႃႇယဝ်ႉ ဝၢၼ်ႈမိူင်းမိူင်းသႂ်ယဝ်ႉ ႁႂ်ႈဢၼ် ၸဝ်ႈတေႃႇၽူႈႁုင်းၶဝ် ၵႂႃႇပဵၼ်ၸဝ်ႈဝၢၼ်ႈပွင်မိူင်း ပတိသထေး ဢေႇၵရိတ်ႈ ႁေႃသႅင်ဝႃႈ ၵျႃႉတႄႉႁေၼႆၵေႃႈ ပေႃးဝႃႈၶဝ်ဢၢင်ႈၵႂႃႇၵေႃႈ သမ်ႉတၢႆ၊ ဢၢင်ႈၵႂႃႇၼႂ်းမိူင်းၽုၵ်ႈၵေႃႈ သမ်ႉတၢႆမိူဝ်ႈၼႆႉဢႃႈ ၶဝ်ၵေႃႈလႆႈဢႃႈ။ ဢၼ်ၸႂ်ႉတၢႆ ယဝ်ႉ ဢၼ်ၸႂ်ႉယူႇလီၵိၼ်ဝၢၼ်တႄႉ ၵမ်းၼႆႉ ၼၢဝ်ၵေႃႈသမ်ႉၶႅၼ်းဝႃႈ တွင်ႉၵႅၼ်းၵေႃႈသမ်ႉသႃႇဝႃႈ ၽိူဝ်ႇၶဝ်တေၵႂႃႇမႃး သမ်ႉပဵၼ်သင်ဝႃႈ ၶုၼ်ဝႃႈပဵၼ်မၼီႇၶုၵ်ႉၵေႃႈ လုၵ်ႉလႆႈၵႂႃႇဢမ်ႇလဵဝ်ႁေ ၵႂႃႇယဝ်ႉ တၢင်းယိင်းတၢင်းၸၢႆး တၢင်းပၢႆးတၢင်းဝူဝ်း ၵမ်းၼႆႉ လူဝ်ႇ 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 မိူဝ်ႈၽွင်းမႃးဝႃႈ တီႈၵေႃႈၵႂႃႇၶိုင်ႈပၢႆ ၵမ်းၼႆႉ ႁဵတ်းၼႆၼႃႇ ၵမ်းၼႆႉ ငၢႆႈငၢႆႈ သၢမ်မိူင်းလူႉမႃးၸုၼ်ႉမိူင်းလဵဝ်ၵူၺ်းယဝ်ႉၼႃႇ။ ၵိုၼ်းဝႃႈၵိုၼ်း ၵမ်းၼႆႉ ဢလွင်းတေႃႇၽြႃးပဵၼ်ၸဝ်ႈ တေႃႇပုတ်ႉထမျႃႉတႃႇ တေႇသၼႃႇဢွင်ႇထူၼ်ႈသဵင်ႈ တေႇသၼႃႇဢွင်ႇထူၼ်ႈသဵင်ႈ ၵႅၼ်ႇလိူဝ်ၵႄႇ ၶႃႈလွင်းၵေႃႈ ၸွင်ႇမိူဝ်းပၢင်းဢဝ်ၶုၼ်ၼႆႉ လီၼွႆႉယႃႇသေလႄႈ မႃးတင်ႈၵျွင်းမျၢတ်ႈယဝ်ႉ။ ႁဵတ်းပဵၼ်ၵျွင်းငိုၼ်းၵျွင်းၶမ်း ပုၵ်ႉၵတမ်းဢိင် ၽႅင်ၽူၺ်သႅင် မႆႉလမ်းၶႄႇယွင်ႇပႅင်ဝႃႈ ၸွင်ႇဝႃႈမႃးတၢင်ႇဝႃႈ ပဵၼ်သရႃႇတိူင်းမိူင်း ၶမ်းတူၼ်ယွင်ႇ ဢဝ်တင်းၵျွင်းသွင်ဝေႇလၽုင်ၵၢင် ၼင်ႇၵႃႈႁဵတ်းယၢင်ႇၵျွင်းၸဝ်ႈယႃႇသေ ၵႃႈၸိုၼ်ႈယဵၼ်ဢေႇ ၼႃႇထႃႇၵေႃႈ ၵႆႇၶိၼ်ႁႃႈ တီႈမိူဝ်ႈပၢၼ်ၵွၼ်ႇၶိၼ်ဝၢႆး ႁွင်ႉဝႃႈပဵၼ်ၸႃႉလဵတ်ႈတိူင်းမိူင်းၶမ်း ပဵၼ်ဢၼ်ၵတ်းယဵၼ်ၶႅၼ်းဢေႇ ၽေးသႅၼ်ဝႆႉၵႂၢင်ႈ မိူင်းၶမ်းၵႅၼ်ႇတၼ် မိူင်းၶမ်းလီမႃးတၢၼ်ႇ ပိုၼ်ၽေးသိူဝ်လွၼ်ႉယဝ်ႉ။ ၸွင်ႇဝႃႈၵူၼ်းႁဝ်းၼႆႉ ပေႃးဢဝ်ၵၼ်ပဵၼ်ၵၼ် ၵႂၢမ်းၽေႃးပေႃးၽွမ်ႉလႆႈၸႂ်ၵၼ် မၼ်းၸိုင်လီမႃးလွႆးလွႆး ၵေႃႈယိူင်ႈၽၵ်းၼွႆႉၶိုၼ်ႈၶႃႈယဝ်ႉ။ တိုၼ်းၵႂႃႇၽၢႆႇၼိုင်ႈ တိုၼ်းၵႂႃႇၽၢႆႇၼိုင်ႈ ပေႃးၽုၼ်ႇမၼ်းၵေႃႈလီ ပီမၼ်းၵေႃႈၵႄႇ တီႈမၼ်းၵေႃႈ ထႃႇၼမၼ်းၵေႃႈလီ ပေႃးၼႆၸိုင် ဢမ်ႇယုပ်ႈဢမ်ႇယွမ်းၵေႃႈ မိူၼ်ၼင်ႇၽၵ်းၼွႆႉ မွင်းၽုၼ်ႇယွႆႈထႃႇမူႇ ယႃႇပေၸုင်ႇလႃႈ တူၵ်းၵႂႃႇမၼ်း ၸၢင်ႈၶဵဝ်ဝႆႉၸၢဝ်းငဝ်းၶိူဝ်း ၵေႃႈၸိုင်ၸၢင်ႈတိူၼ်ယၢဝ်း ၶၢဝ်းၵေႃႈၸိုင်ၸၢင်ႈၵွႆႁႄႉၼၼ်ႉ မၼ်းၸိုၼ်ႈမၼ်းသၢၼ်ယဝ်ႉ ၸွင်ႇဝႃႈ ထႃႇၼထႃႇၼီႇ တႄႉပဵၼ်မႃးပဵၼ်ၸရႃႇတိတ်ႉ မိူင်းၸဝ်ႈၶျႃႉမီးၶျႃႉ လွင်ႈၸဝ်ႈၸၢႆးလီ ဢလွင်းၸဝ်ႈမၢၼ်ႇမၢၼ်ႇ ပဵၼ်တၢင်းပတိသၼိတ်ႉ ဢေႇၵရိတ်ႉ ၸဝ်ႈပႃႈၼင်ႈၸၢမ်ႇ ၸွင်ႁေႃလွတ်ႈ ထီႇၸဝ်ႈႁၢႆးလီ ပဵၼ်တၢင်းၸဝ်ႈၵၢမ်ႇမၢၵ်ႈၽုင်မၢၵ်ႈမၢၼ်ႇမၢၼ်ႇ ဢေႇဝၵၢၼ်ႇ ၵႂၢင်ႈပွၼ်ႈတွင်းၶီ ၸေႃးၵမ်းၼႆႉ ၼိထိတမ်ႇပရိပုင်ႇၼမ်သုတ်းၶၢၼ်း ၼိထိတမ်ႇပရိၼုင်ႇပုၵ်ႉတၢၼ်း တွႆႇၶမ်းလႅင်သႅင်လၢဝ်ၽေႃးလႃး ႁေႃးမႃးၵျႃႉယုတ်ႈၶိုၼ်ႈၸေႇ တွႆႇသႅင်ၶမ်းလႅင်ဢလွင်း ယၢမ်းၽွင်းဢွၵ်ႇတၢင်းၶီႈလႄႈ ၵမ်းၼႆႉ သုၶၶျၢမ်းၶျႃႇ ပဵၼ်ၸရႃႇလႄႈ တိုၵ်းမိူင်းၸဝ်ႈမၼ်းငၢႆႈငၢႆႈ ၸွင်ႇဝႃႈ မိူင်းၽွမ်ႉလူၺ်ႈၸႂ်ၵၼ်လႆႈ ၵူၼ်းၵဝ်ႇပွမ်ႉႁၼ်ပၢႆႈ တွင်းဝႃႈ ၵူၼ်းမႂ်ႇလႆႈယူႇတီႈမိူင်းၸဝ်ႈမၼ်းငၢႆႈငၢႆႈၼႆဢေႃႈ။ ၸွင်ႇဝႃႈ တွင်းၼႃးသၢင်ႈလႄႈ ၶုၼ်ဢေႃႈၼၢင်းဢိူၺ်း ၵဵပ်းပႃးသၢင်ႈလီလီလႄႈ မႄႈသီသွင်ႁူတွင်းၽင်းတႃႉ ၵူၼ်းႁဝ်းၼႆႉ ပေႃးၽွမ်ႉလူၺ်ႈၸႂ်ၵၼ် တူၺ်းႁၼ်ပၢၼ်ဢွၼ်လွင်း ၶမ်းဝၼ်းသိုၼ်းမၼ်းၶိုၼ်ႈၼမ်ၼႃႇယဝ်ႉ။ မိူဝ်ႈတႄႇၸႃႉငၢႆႈယႃႇလႄႈ မိူဝ်ႈတႄႇၸႃႉတထွင်ႇ တင်းယိင်းတင်းၸၢႆး ဝၼ်းငၢႆႈၵေႃႈ ပေႃးတၼ်းသႅင်သေ ဢလွင်းမျၢတ်ႈၵႂၢင်ႈ ဢလွင်းမျၢတ်ႈၵႂၢင်ႈ လွင်းၸဝ်ႈၸိူဝ်ႉၶိူဝ်းမျၢတ်ႈ ဢူႈၽီလွင်ႈတၢင်းလီ မီးလွင်ႈပိၼ်ႇၸႃႇလႄႈ ယီႈပဝ်ႇသိၼ်ၸႅင်ႇငႃးပႃး တြႃးႁေႃးမႄးၸေႃးထေး မုၼ်ၸိူဝ်း မုၼ်ၸိူဝ်းၸႂ် ၶမ်းဝၼ်းၼႂ် သုၶမင်ႇၵလႃႇ ၸွင်ႇဝႃႈ ၵမ်းၼႆႉ ၼိထိတမ်ႇပရိပုင်ႇၼမ် လုၵ်ႈလီၵႃႈၸဝ်ႈ ဝႆႉသေၼိုင်ႈ လူးၵွၼ်ႇ သွၼ်ဢၽႃႇ ၵွႆးၵႃႈ ၵူၼ်း 500 ၼၼ်ႉ မႃးပဵၼ်ႁၢၼ်းတႃႇ 500 ဝႃႈ ၵွႆးၵႃႈ မႄႈယိင်း 500 ၼၼ်ႉၵေႃႈ မႃးပဵၼ်ၼၢင်းၸိူဝ်းမႄႈၼႃႇၵေႃႇတမီႇ 500 ၼႆၵႃႈ ၵႂႃႇၸွမ်းမႃး ၸဝ်ႈၶဝ်ႈသူႇၼိပ်ႉပၢၼ်ႇ ၽႃႇတိတဵင်ႇၶေႇမႃႇ လႆႈၸွမ်းၵႂႃႇ မိူင်းၼိပ်ႉပၢၼ်ႇ ၸီႇယဵၼ်ငိမ်း သိမ်းၸရၢင်း လုၵ်ႈၶၼ်ငဝ်း သိမ်းၸရၢင်း သိမ်းၸရၢင်း ယူႇၶၼ်ငဝ်း ဢၼ်ပရိပၢၼ်ႇ ၵိုတ်းပိုၼ်းလူးႁဝ်း ၸွင်ႇဝႃႈ သိၵျႃးၼၼ်ႉ မႃးပဵၼ်ၸဝ်ႈၼုရုတ်ႉထႃႇ ယႃႇသေၸဝ်ႈၼၼ်ႉ မႃးပဵၼ်ၸဝ်ႈသႃႇရိပုတ်ႉတရႃႇ၊ ဢၼ်ၼႃႇ မေးၸဝ်ႈပဵၼ်ၸမႃႇရိ မႃးပဵၼ်ယသေႃး၊ ဢႃႇ ၼင်ႇပေႃးၸဝ်ႈၶိင်းၵုင်ႇဝႃႈၼၼ်ႉ မႃးပဵၼ်ဢသုတ်ႉထေႃး၊ မေးၸဝ်ႈၼၢႆးၸိူၵ်ႈၼၼ်ႉ မႃးပဵၼ်သီႇရိမႃႇယႃႇ၊ ၵွႆးၵႃႈ ဢူႈမႄႈၼၢင်း မႃးပဵၼ် ၸႃႇတၵပတိၼတိၵေႃး မႃႇ ၸႃႇတၵပတိၼတိၵေႃး သရမႃႇမင်ႇၵေႇ ၼႄၵႂႃႇၵျွင်းဢယႃႇ တႅင်ႇလၢတ်ႈၵေႃႈလႆႈ ထႃႇမီးၸဵင်မဵဝ်းၼႃႇႁႆႈ သၢႆၼမ်ၵၢမ်ႇၸဝ်ႈႁေႃးသွၼ် ဢွၼ်လီဢွၼ် ဢွၼ်လီဢွၼ်လႆႈၵႃႈပုၼ်ႈတၢင်းၶီ ၸွင်ႇဝႃႈ ၵမ်းၼႆႉ ဝၢင်းယိုတ်ႈယၢဝ်း ၵိုတ်းတႆႈသေပီၸီႇယဝ်ႉ သမ်ႉပဵၼ်ၵွင်မူးၵူႈတီႈ ၶမ်းသုတ်းၽႅင်ၼေႃႈ သီထႅင်ႇ သီသႅင်ပုၵ်းတမ်းယဝ်ႉ ဝႃႈၵႃႈတၵဝ်ႇ ၶဝ်ၶုၼ်ထမ်းၼၢင်းသိၼ်ၼေႃႈ ၽႂ်ၵေႃႈ ထတ်းသိၼ်တၢင်းၵွင်း ထတ်းတႃႇသိၼ်ၵျၢင်ႉၵွင်း မႃးၽႅဝ်ၼႂ်းၵျွင်းလင် လွင်ႈတီႈႁွင်ႈတၼ်းယိင်း မိူင်းပဵင်းၵိင်ႇတုင် ၶုၼ်ၽုင်ၼႃႇ မႄႈပွင်ၼၢင်းၼုမ်ႇ မႃးလွင်ႈမႃးတၢၼ်း ဢၶႃႈၼၢင်းၶဝ်တင်းလၢႆ ပဵၼ်သၢႆဝႅင်းဝွၼ်း မိူင်းယူၼ်းမိူင်းၶိုၼ်ႈ ၽိုၼ်ၼႃႈလိၼ် ၽႂ်ၵေႃႈဢွၼ်ၵၼ်ၵိၼ်ၵိၼ်တၢၼ်းတၢၼ်း ဢၶႃႈၶိင်ႇၽွင်ၼႆလႄႈ သုၶၶျၢမ်းၶျႃႇ သုၶမင်ႇၵလႃႇ ၼႄၵႂႃႇၵူႈၶုၼ်ၵူႈၼၢင်း မိူဝ်ႈတၢင်းၼႆႉ ၽႂ်ၵေႃႈသွင်ႇပွင်မိူဝ်း ယိုဝ်းၶိုဝ်းတၢင်ႇႁူဝ် ၵူႈၼုမ်ႇၵူႈထဝ်ႈ ဢၼ်ဢလွင်းတႄႉ မႃးပဵၼ်ၽြႃးပဵၼ်ၸဝ်ႈ ၽႂ်ၵေႃႈသုၶၶျၢမ်းၶျႃႇမင်ႇၵလႃႇ ပၼ်ၵူႈၼုမ်ႇၵူႈထဝ်ႈ ႁႂ်ႈလႆႈယူႇယုၼႃႇ ႁႂ်ႈလႆႈယူႇလူၺ်ႈဢႃႇယုၼႃႇ သုၶၶျၢမ်းၶျႃႇ မိူၼ်ၼင်ႇတြႃးႁေႃးလႄႈႁေႃးလၢတ်ႈ တႄႉယဝ်ႉလူၺ်ႈတႃႉ မုၼ်ဢူၺ် မုၼ်ဢူၺ်။ ၵွမ်ႈပွင်ႁဵတ်းပွင်ႁႃ တီႈၼင်ႈၵွမ်ႈပွင်သိုဝ်ႈလီလီ ႁဝ်းၵႂႃႇပေႃးၶႂ်ႈလႆႈပဵၼ်ပီႁႅင်း သူၵွမ်ႈၸူမ်းႁဝ်းၵႂႃႇၵႃႈၼႆႉ ၸူမ်းဢိူဝ်ႈ ၸူမ်းဢိူဝ်ႈ ၸူမ်းဢႃႈ ၸူမ်းဢႃႈ ၸူမ်းမိူဝ်ႈၼႆႉ တူဝ်မိူဝ်ႈၽုၵ်ႈမိူဝ်ႈႁိုဝ်းၵႃႈ ၸူမ်းၼႆၵႄႈ ပေႃးမိူဝ်ႈၼိုင်ႈမိူဝ်ႈသွင်မႃးတႄႉ ၽႂ်ၵႂႃႇလႄႈ ဢဝ်ဝႃႈမေႃႈ ၶဝ်ၵႂႃႇပိူၼ်ႈၵႂႃႇၼၼ်ႉၼိုင် ပိူၼ်ႈၵႂႃႇႁဝ်းၵႂႃႇၼၼ်ႉၼိုင် ၶဝ်လႆႈၵႂႃႇလႃႈ ဢၢႆႈတၢႆဢႃႈ တၢႆ တၢႆမူႇ မိူဝ်ႈလၢတ်ႈၵၼ်ၵေႃႈ လၢတ်ႈဢွၵ်ႇၵႆႁိူၼ်းၵႆယေးၼႆလူး ယႃႇပေၸၢႆႇသဵင်ႈ ယႃႇပေၶၢႆသဵင်ႈ ပိူၼ်ႈဝႃႈငဝ်ႈတေႃႇပၢႆဢႃႈ ၵမ်းၼႆႉတႄႉ တၢင်းဢၢႆႁဝ်းတႄႉ ၵႂႃႇၼႄပိူၼ်ႈၵႃႈ ပဵၼ်ၼၼ်ပဵၼ်ၼႆၵႃႈ ပေႃးထၢၼ်ႇပဵၼ်ၼၼ်ၼႆၵေႃႈ ပဵၼ်ၼၼ်မေႃႈ လွင်ႈတူၺ်းဢွၼ်ၵၼ်မႃးၼႆႉ မီးလႂ် မႄႈပိူၼ်ႈ ဢဝ်လုၵ်ႈမႃးၵူၺ်းၼႆႉ ဢေႃႈ သူၵေႃႈထၢင်ႇႁဝ်းၵႂႃႇဢဝ်မေးၼႆႁႃႉၼႆႉ မႃးဢဝ်မေးဢီႈၼႆႉ မႃးၸွမ်းလႃႈ မႃးယၢင်ႇလႃႇၼႆႉ မႃးယွၼ်းၼီႈယဝ်ႉတေႃႈ မႃးယွၼ်းငိုၼ်းၼႃႇ ငိုၼ်းပီႈၼႆႉ မၼ်းၵေႇၵႃႇၼႆႉ ဢဝ်ၵႂႃႇတီႈၼၼ်ႈ ၼၢႆးသထေးဢိူၺ်း ၼၢႆးသထေး ယႃႇႁႂ်ႈၸႂ်လမ်တေႃႇႁဝ်းလႃႈ။ သုတ်းတီႈဢၼ်သူလၢတ်ႈၼၼ်ႉ ဢၼ်တွၼ်ႈမီးၼၼ်ႉ ႁႂ်ႈသိုဝ်ႉဢဝ်မႃးၼႆလူး၊ ၼႆႉမၼ်းတွၼ်ႈမီးၵေႃႈ သိုဝ်ႉဢဝ်မႃး။ ဢိူဝ်ႈ ၼၢႆးသထေးဢိူၺ်း တွၼ်ႈမီးၼႃႇ မေႃႈ တီႈမိူဝ်ႈလႂ်မႃးလႂ် လုၵ်ႈဢွၼ်ႇဝႃႈ ၵဝ်မီးၼွႆႉမီးၼၢင်း လုၵ်ႈဢွၼ်ႇတွၼ်ႈၼႆႉ ႁႂ်ႈၼပ်ႉတွၼ်ႈမီးလႃႈ၊ တွၼ်ႈမီးၼႃႇ လူဝ်ႇႁႂ်ႈသိုဝ်ႉဢဝ်မႃးၼၼ်ႉ။ ၵဝ်တိုၼ်းၵႂႃႇဢဝ်မေးဢႃႈ၊ ၵႂႃႇဢဝ်မေး ၵႂႃႇဢဝ်ဢီႈသင်လႃႇ လုၵ်ႈမႆႈ။ ဢိူဝ်ႈ မႃးၵေႃႈ ၸွင်ႇမၼ်းၸႂ်ႈလုၵ်ႈၵဝ်ႁိုဝ်။ ဢိူဝ်ႈ မၼ်းၸႂ်ႈလုၵ်ႈသူၼႃႇ လုၵ်ႈမေးၼွႆႉ။ ဢိူဝ်ႈ ဢၢႆႈ ၵဝ်တိုၼ်းဢဝ်ဢႃႈ။ ဢဝ်ယၢင်ႇမၼ်းမႃးလႃႈ။ ဢလူဝ်း သူၵေႃႈ ၶိုၵ်ႉတႄႉလႃႈ ၶိုၵ်ႉတႄႉလႃႈ ၼၢႆးသထေး ၵမ်ႇလၢတ်ႈယဝ်ႉ ၵမ်ႇလၢတ်ႈဢႃႈ။ ပေႃးသူထၢင်ႇၽိတ်းတၼ်းၼၼ်ႉၵေႃႈ ၵဝ်တိုၼ်းၼႃႈ။ သူဝႆႉၸႂ်လီလီ ပႂ်ႉတူၺ်းဢဝ်လႃႈ။ ထၢမ်တူၺ်း ဢၢႆႈလုၵ်ႈၼွင်ႉတပႄးၶဝ်လႃႈ ဢၼ်ၵဝ်လၢတ်ႈသူ တေဢမ်ႇယုမ်ႇယဝ်ႉ။ ႁဵတ်းသင်လႄႈ သူသမ်ႉပေႃးဢမ်ႇတဵင်ႈၼမ်ႉတမ်းတူဝ် ၼမ်ႉထႅမ်ၼမ်ႉတမ်းတူဝ်ၼႃႇ။ ၸၢႆးႁၢင်ႈ ၶႃႈၼႆႉ တႄႉတႄႉၼႃႇ ၵဝ်ၸွၵ်းႁူဝ်ၵဝ် ဢိူဝ်ႈ ၵဝ်ၸွၵ်းႁူဝ်ၵဝ်ၼႆႉ ဢိူဝ်ႈ ႁူဝ်သူႁႅင်ႈၸွၵ်းတိၵ်းတိၵ်း ၸွၵ်း ဢိူဝ်ႈ မၼ်းယုင်ႈယိူင်ႈ။ ၸူဝ်ႈသူၵႂႃႇၼႆႉ ႁဝ်းဢမ်ႇတွၼ်ႉၸွင်ႇႁူဝ်ၸွင်ႇၵဝ်ႇႁေ ပေႃးႁဝ်းႁဵတ်းမႄႈႁိူၼ်းထဝ်ႈၼႆႉ ထဝ်ႈၼိုင်ႈထဝ်ႈတၢမ်ထဝ်ႈတိၵ်း ႁူယူႇႁူယူႇ တူၺ်းတၢင်းသူမႃးသေႇသေ ႁဝ်းၽႄႈၶူဝ်းလူမ်းၼႃႈလူမ်းလင်လေႃႈ ၶဝ်ႁၼ်ပေႃႇမႃးၶွင် တူၺ်းတူၺ်းမႃး ယၢမ်းၸႂ်ဢဝ်ၼႃႇ ဢၵျွင်းပႃႈၼႃႈမီးလုၵ်ႈ ပႃႈၼႃႈမီးဢူႈဢဝ်လႄႈ ႁဝ်းၵေႃႈမီးႁူႉၶုၼ်ႁေႃယဝ်ႉ ၶိုၵ်ႉတႄႉၼႃႇ သထေး ဝႆႉၸႂ်လီလီ ထၢမ်ဢၢႆႈတပႄးၶဝ်လႄႈ လႅၼ်ႈၵႂႃႇထၢမ်ၵေႃႉ ၵေႃႉ ၶဝ်ၸဝ်ႈလုၵ်ႈမႃးၼႃႇ ဢဝ်မႃး ၸႂ်ႈ မၼ်းလႆႈသထေး မၼ်းသိုဝ်ႉမႃးၼႃႇ မၼ်းသိုဝ်ႉၵေႃႈ ဢမ်ႇႁူႉလႃႈ မၼ်းပဵၼ်လုၵ်ႈၽႂ်လႃႇၼၼ်ႉ ၵူၼ်းၽၢၼ်ၼႃႇ သၢင်ႈလီပိူၼ်ႈမႃး ၶဝ်ပၼ်ၼႃႇ သိုဝ်ႉလီၸဝ်ႈလီမႃးဝႆႉၵေႃႈၼၼ်ႉ ၸႂ်ႈတႄႉၼေႃႈ ၸႂ်ႈတႄႉ မၼ်းၸိူင်ႉ မၼ်းမႄႈၼၼ်ႉ မီးလႃႇ မႄႈလႆႈဢူႈပဵၼ်တုၵ်ႉၵတႃႇဝႃႈၼၼ်ႉ ၶဝ်ထုၵ်ႇလီပိူၼ်ႈ တေမႃးလႆႈ 2 လၵ်းထၢၵ်ႈ 3 လၵ်းထၢၵ်ႈၵေႃႈဝႃႈ ႁႂ်ႈၼေႃႈ ၵမ်းၼႆႉ ႁွင်ႉလၢတ်ႈတေႃႇမႂ်း ၼၢင်း ဢေႃႈ မႃးၼႆႉလူး မႄႈသူလုၵ်ႈမႃးမီးလႄႈလႃႇ မႃးၶႃႈ မႄႈသူမႃးၼႆႉ မႄႈႁဝ်းၶႃႈ မႃးၶႃႈ ပေႃႈမႃးမီးလၢႆၵေႃႉ ပေႃႈၶႃႈမီးၵေႃႉလဵဝ်ၵူၺ်းဢေႃႈ မီးလၢႆပုၼ်ႉ မီးၵႃႈႁိူၼ်းၵဝ်ၶႃႈ တၢင်းၵႃႉသူမီးသင်ဢေႈ ႁဝ်းၶႃႈၵႃႉၶႄႇ ၵႃႉၽိုၼ် ၵႃႉလူဝ်ႇ ၵႃႉၽိုၼ် ၵႃႉမွၵ်ႇ ၵႃႉတွင်ဝႆႉဢေႃႈ ႁဵတ်းၼႃးပႆႁၢင်ႈလီလႃႇ ၼိုင်ႈၼိုင်ႈ ၶူးသထေးၵေႃႈလႃႇ ဢေႃႈ ပေႃႈမႄႈဢေႃႈ သၢင်ႈလီဢေႃႈ ႁဵတ်းႁႂ်ႈမႃးၸွမ်း ပေႃႈထဝ်ႈႁိူၼ်းႁဝ်းၼႆႉလႃႇ သိုဝ်ႉဢဝ်ၶႃႈမႃးၶႃႈဢေႃႈ သဵင်ႈဢဝ်ပၼ်ၶမ်းၶႃႈယဝ်ႉ ၶဝ်ဢုပ်ႇၵၼ်ႁဝ်းၶႃႈ ယင်းႁူႉၶႃႈ သိုဝ်ႉတႄႉသိုဝ်ႉၶႃႈဢေႃႈ။ ဢေႃႈ မႄႈပႃႈႁူႉမိူဝ်ႈၵႆႈ ၵေႃႈထၢင်ႇဝႃႈ ပဵၼ်လုၵ်ႈ မႄႈၼွင်ႉမႄႈၼၢင်းၼႆၶႃႈ။ မႃးယူႇၼႂ်းၵေႃႈလီ မၼ်းဝႃႈလင်လဵဝ်မႃး မၼ်းဝႃႈတႄႉ ပေႃးမႄႈပႃႈၽွမ်ႉၼႆၵေႃႈ ႁဵတ်းလုၵ်ႈႁဵတ်းလၢင်းဝႃႈ၊ ပေႃးဝႃႈမႄႈပႃႈၽွမ်ႉၼႆၵေႃႈ ႁဵတ်းလုၵ်ႈၸဝ်ႈလုၵ်ႈ သွႆဝႃႈ၊ လုၵ်ႈၵဵပ်း လုၵ်ႈလဵင်ႉဝႆႉဝႃႈ။ ၵွႆးၵႃႈ ပေႃးမႄႈပႃႈဝႃႈ ၽွမ်ႉႁူဝ်ၼႆၵေႃႈ ႁဵတ်းလုၵ်ႈၵၢင်တွင်ႉႁွင်ႈသႂ် ဝႃႈၼႆၶႃႈဝႃႈ။ ၼၼ်ႉတႄႉ ၸဝ်ႈဝႃႈမႄႈ ဢၼ်ၵေႃႈဝႃႈတႄႉ ၸဝ်ႈဝႃႈမႄႈပႃႈဝႃႈ မိူဝ်ႈလဵဝ် တိုၵ်ႉဝႃႈမႄႈပႃႈ ထုၵ်ႇဝႃႈၸိူင်ႉၵေႃႈ ၵူႈႁိုဝ်တင်းမီးၵႃႈ။ ဢႅင်ႇ ၸူမ်းယဝ်ႉ ၸူမ်းယဝ်ႉ ယူႇလူၺ်ႈၵၼ် ဢိတ်းၼိုင်ႈၵၼ်ၼေႃႈ၊ ပေႃးယူႇလူၺ်ႈၵၼ် ဢိတ်းၼိုင်ႈၵၼ်။ ဝႃႈၼႆၵေႃႈ မၼ်း ၶမ်ႈၼၼ်ႉၼေႃႈ ၼၢင်းၵေႃႈ တူၺ်းဝႆႉဢဝ် တီႈမိုဝ်းၶဝ်ႈမိုဝ်းၽၵ်း ၶူပ်ႇပိူင်ပိူင်ၵေႃႈမႃး။ ဢႃးလူဝ်း ၶႃၽူဝ်မေးၵေႃႈၼွၼ်း ၼၢင်းၵေႃႈၼွၼ်း မိူင်းဝႆႉလႅင်းလီ ၼၢင်းလုၵ်ႉမိုဝ်းၶဝ်ႈၽၵ်းယဝ်ႉ မူတ်း။ ၼၢႆးသထေး ယၢမ်းမိူင်းလုၵ်ႈလၢၼ်ၼၼ်ႉၼႃႇ တီႈသထေးၵႂႃႇမႃး တီႈသထေးၵႂႃႇမႃး ၼၢႆးသထေးဝႃႈ လုၵ်ႈလၢၼ်ပႆႇလႄႈ မႃး ပိူင်လုၵ်ႈမႃး ဢေႃႈ ပိူၼ်ႈတေဝႃႈၵဝ်ၼႃႇၼႆ ၼႆဝႃႈ လႅတ်ႇၽူႈဢွၼ်ႇၵူၼ်းၽႃႉၼႃႇ ၵေႃႈပႆႇလုၵ်ႉ ၼႆဝႃႈ ၶဝ်ဝႃႈၵေႃႈ ပိူဝ်ႈဝႃႈသင် ၼွၼ်းလိုၵ်ႉ လႄႈလုၵ်ႈလႃႈ ၶဝ်ႈပႆႇတၼ်းႁူဝ်ၽၵ်း ပႆႇတၼ်းမိုဝ်းၶိုၵ်ႉတီႈလႂ် ၼႆဝႃႈ ဢၵျွင်းၵေႃႈ သုၵ်ႉမူတ်း မူတ်းၽွမ်ႉယဝ်ႉၼႃႇ။ ၼၢႆးသထေး ၶုၼ်ၶၢၼ်ဢွၵ်ႇမႃးၵမ်းၼႆႉ ၵေႃႈမႃးဢုၺ်ႇလူၺ်ႈမေႃႈၶဝ်ႈဝႆႉႁွင်ႈ မေႃႈၵမ်ႇတုမ်ႇတုမ်ႇၼႆႉ ၵေႃႈယူႇယူႇဝၢင်း တင်းလဵဝ်ႁေ မၼ်းႁူဝဝႆႉ။ မိူဝ်ႈလဵဝ်ၵမ်ႇၵမ်ႇ ဢုၺ်ႇလူၺ်ႈဝၢတ်ႇၽၵ်း မၼ်းႁွင်ႈ ဢဝ်ၸႂ်ၽၵ်းၼႆႉ မၼ်းသုၵ်ႉမူတ်းႁွင်ႈ။ မိူဝ်ႈၸဝ်ႉၼၢႆးသထေး ဝၢၼ်ႇဝၢၼ်ႇၼႆႉ ဝၢၼ်ႇႁႂ်ႈၽၵ်းၼႆဝႃႈ။ ဢဝ်ၵိင်ႇၵွႆ ၸီႉၼႆႉ လႅမ်ႈတူၺ်း။ သမ်ႉဝၢၼ်ဝႆႉ သမ်ႉသွင်ၼိဝ်ႉ ၸီႉလႅမ်ႈတူၺ်း။ သမ်ႉဝၢၼ်ဝႆႉ သမ်ႉသၢမ်ၼိဝ်ႉ ၸီႉလႅမ်ႈတူၺ်း။ သမ်ႉဝၢၼ်ဝႆႉ သမ်ႉသီႇၼိဝ်ႉ ယဵတ်ႉယွၼ်ႉ သႂ်ႇသႂ်ႇမႃး ၶႅင်ႇၸိမ်းဢႃႈ ၶူတ်ႉၵိၼ် ၶူတ်ႉၵိၼ် ၸိမ်းၽၵ်းဝႆႉ သဵင်ႈသဵင်ႈဝၢၼ်မႃးဝႆႉ။ ဢလူဝ်း ဝႆႉ တီႈသထေးၵၢဝ်ႇမႃးၼႆႉ ၵျႃႉတၢၼ်ႇၼႆႉဝႆႉ ၵျႃႉတၢၼ်ႇၼႆႉ ႁဵတ်းၽၵ်းပႄႉဝၢၼ်ဝႃႈ ဝၢၼ်လုၵ်ႈဢွၼ်ႇၽၢၼ် ပဵၼ်မွၵ်ႇႁဵတ်းၽၵ်းၸေး ၸႂ်ႈဝႃႈ မႃးပဵၼ်လုၵ်ႈၵဵပ်းၶိင်းသထေး ယူႇလုၵ်ႈႁဵၼ်းတီႈ လုၵ်ႈႁဵၼ်း လုၵ်ႈတႅၼ်းလီ ဢေႃႈ ၵိုင်ႇသဵဝ်ႈမႃး ဢဝ်တႄႉၵွၼ်ႇၼႆ ၼႆႉတႄႉ ၽူႈလႂ်ၽူႈႁိုဝ် ၼႆဝႃႈႁေ ပတ်ႉၼႂ်လႂ်ၵေႃႈပဵၼ်ၼၼ် ဝၼ်းလႂ်ၵေႃႈပဵၼ်ၼၼ် ၶႅၵ်ႇတဝ်ႈၸဝ်ႈမႃး ၼၢႆးသထေးပႆႇတၼ်းလၢတ်ႈ ၼၢင်းၵႂႃႇလၢတ်ႈ ၼၢႆးသထေးပႆႇတၼ်းသဵင် ၼၢင်းပေႃးတၼ်းသဵင် ၼၢႆးသထေးပႆႇတၼ်းသိုဝ်ႈ ၼၢင်းပေႃးသိုဝ်ႈ ၼၢႆးသထေးပႆႇတၼ်းတမ်း ၼၢင်းပေႃးတမ်း တဵမ်ၼမ်ႉတဵမ်ၶဝ်ႈ တဵမ်ဢႅပ်ႇပူႇဢႅပ်ႇယႃႈ ၸႃႉၵႂႃႇၵူႈၸိူဝ်ႉၵူႈမဵဝ်း။ ၼၢႆးသထေး တေလူဝ်ႇၼင်ႈၼိူဝ်ၵလၢတ်ႈထႅင်ႈႁႂ်ႈလႄႈ ဢုပ်ႇပွပ်ႇပၢၵ်ႇဝႆႉၼႆ ဢၼ်ပဵၼ်ၼၢင်း ၶတ်းၸႂ်ၵျူဝ်းၸႃး ႁဵတ်းပၼ်ၵၢၼ်ႁိူၼ်းၵၢၼ်ယေးၼႆႉ ၼမ်ႉမၼ်းထူၼ်ႈယဝ်ႉ။ လႅတ်းတႄႉ လႅတ်းတႄႉ ၵမ်းၼႆႉ ၵျႃႉယဝ်ႉ ၵျႃႉယဝ်ႉ။ ဝၢင်း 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 ၵမ်းၼႆႉ မႃးယူႇလႆႈ 6 လိူၼ် 6 လိူၼ် ၵမ်းၼႆႉ တေဢဝ်ႁဵတ်းလုၵ်ႈဢႃႈ။ ၶႃႈၽူဝ်မေးမႃးတိုင်ႇပၢင်ႇၵၼ်ယဝ်ႉ။ သူဢႃႈ ဢီႇၼၢင်းၼႆႉ တွင်းပႃးမီးၸိုဝ်ႈဢႃႈသူ။ မီးတႄႉမီး ၶဝ်တၢင်ႇဝႃႈ ႁၵ်ႉႁွမ်မွၼ်ႇဝႃႈသူႁိုဝ်။ ၸိုဝ်ႈပိူၼ်ႈၼႆႉလီမီးဢိူဝ်ႈသူဝႃႈ။ ဝႆႉၵႃႈလူဝ်ႇသႂ်ႇၸိုဝ်ႈႁိုဝ်။ သႂ်ႇလႄႈ သႂ်ႇလႄႈ။ တေဝႃႈၼၢင်းႁၢင်ႈလႃႇသူဝႃႈ လုၵ်ႈႁၢင်ႈၼႆႉဢေႈ။ ဢဝ်ဝႃႈ သူၵေႃႈ ၼၢင်းၶမ်းၼႆႉႁိုဝ် ၵွပ်ႈပိူဝ်ႈၶမ်းလႅၵ်ႈမႃးယိူင်ႈ။ ၼၢင်းၶမ်းတူဝ်ဢမ်ႇၸႂ်ႈလူးသူ။ ၼၢင်းသိုဝ်ႉႁိုဝ် ႁဝ်းသိုဝ်ႉမႃးယိူင်ႈ။ ပိူၼ်ႈဢမ်ႇႁူႉဝႃႈပဵၼ်လုၵ်ႈသိုဝ်ႉၼႆ။ ဢမ်ႇၸႂ်ႈလုၵ်ႈတႄႉလုၵ်ႈဝႃႈႁႃႉၼႆ ပေႃးလၢတ်ႈႁႂ်ႈပေႃးပိူၼ်ႈယုမ်ႇၼႆလဵဝ်ၼႃႇ ပဵၼ်လုၵ်ႈသထေး ပိူၼ်ႈပေႃးဢၢမ်းဝႆႉ ပိူၼ်ႈပေႃးယုမ်ႇၼႆၵမ်းလဵဝ်။ ဢဝ်သူဝႃႈ ဝႃႈၼၢင်းလႃႇႁိုဝ် ၵွပ်ႈပိူဝ်ႈမႃးႁၢဝ်ႈႁၢမ်းထဝ်ႈယိူင်ႈ။ ဝႃႈၼၼ်ၵေႃႈ ပႆႇပဵၼ်သူၶႂ်ႈႁူႉ။ ၼၢင်းၼု ၼၢင်းဢိင်ႇ ၼၢင်းၸိင်ႇ ၼၢင်းဢွင်ႇ ၼၢင်းသွင်ႇ ၼၢင်းသိုၼ်ၼႆႁိုဝ်။ ၸိုဝ်ႈမၼ်းမိူၼ်ပိူၼ်ႈယူႇ ယႃႇပေမိူၼ်ပိူၼ်ႈ။ သူတႃႇလႃႈ သူတႃႇလႃႈ ၵေႃႈဢမ်ႇၸၢင်ႈဝႃႈႁိုဝ်ဝႃႈ။ ၶဝ်ႁူႉၸၵ်းၸိုဝ်ႈၼႆဝႆႉဢႃႈ။ ၶဝ်တေတၢင်ႇၸိုဝ်ႈသူ ၼင်ႇႁိုဝ်ပိူၼ်ႈထွမ်ႇၼႃႇ။ ၼၢင်းဢိူၺ်း ဝႃႈ မႃးလႄႈ မႄႈပႃႈဝႃႈ မႄႈပႃႈတေတၢင်ႇပၼ်ၸိုဝ်ႈဢေႈ သမ်ႉတေဢဝ်ႁဵတ်းလုၵ်ႈ ၵၢင်တွင်ႉႁွင်ႈသႆႈ ၵူၺ်းၵႃႈ မႄႈတေပၼ်ၵၢၼ်လုၵ်ႈၵဝ်ႁႂ်ႈၵွၼ်ႇ။ ပေႃးဢမ်ႇပၼ်ၵၢၼ်လုၵ်ႈၵဝ်ႁႂ်ႈတႄႉ ပႆႇ ပေႃးဢမ်ႇၽွမ်ႉပေႃးၼႆ ပဵၼ်ၼႃႇလုၵ်ႈဢိူၺ်း။ ဢေႃႈ မႄႈပႃႈ ၶႂ်ႈဝႃႈၸိုဝ်ႈၸိူင်ႉႁိုဝ်ၶႃႈ။ ဢၼ်ၸိုဝ်ႈတႄႉ ၵမ်းၵွႆးတႃႉ ၵဝ်တေပၼ်ၵၢၼ်မႂ်းႁႂ်ႈၵွၼ်ႇၼႃႇ။ ဢေႃႈ ၼႆႉ ၵၢၼ်ၼႆႉၼႆႉ ၵဝ်လၢတ်ႈၼႄမႂ်း။ ႁႃးပေႃႈသူၼႆႉ ယၢမ်ႈၵိၼ်ၼိူဝ်ႉ ယၢမ်ႈၵိၼ်ၼင် ယၢမ်ႈမၢင်ပႃ ယၢမ်ႈၵိၼ်ႁွႆ ယၢမ်ႈၵိၼ်ၵုင်ႈၵႃးမွႆ ယၢမ်ႈၵိၼ်ဢီႇၵုင်ႈမႅင်းမၼ်း။ ဝၼ်းလဵဝ် လႆႈၵိၼ်ၼိူဝ်ႉၼႆႉတႄႉ ႁူဝ်ပေႃးႁႅၼ်ႁႃၶႃ တႃပေႃးႁႅၼ်ႁႃၵွၼ်း ပေႃးဢမ်ႇလႆႈၵိၼ်ၼိူဝ်ႉၵိၼ်တပ်း ၸၢင်ႈလပ်းၸၢင်ႈၼွၼ်း။ ဢၼ်ၼႆႉ ငိုၼ်းႁဝ်းယႃႇပေႁိူင်းဢွၵ်ႇ။ ၵူၺ်းၵႃႈ လုၵ်ႈယိင်းၼႆႉၵေႃႈ ၶတ်းၸႂ်ၵျူဝ်းၸႃးႁႂ်ႈလႆႈႁႃမႃးလဵင်ႉပေႃႈ ႁႃမႃးလဵင်ႉမႄႈ ႁဵတ်းၸိူင်ႉၼင်ႇၵၢၼ်ပုင်ႇၵူၼ်းၸၢႆး။ ပိူၼ်ႈယႃႉၵႆႇၵၼ်လႄႈၵေႃႈ ႁဵတ်းၵူၼ်းပုၵ်းၶႃၵၼ်ၼၼ်ႉ၊ ပိူၼ်ႈယႃႉဝူဝ်းၵၼ်လႄႈၵေႃႈ ႁဵတ်းၵူၼ်းပုၵ်းႁူဝ်ၵၼ်ၼၼ်ႉ ပုၵ်းၶႃၵၼ်ၼၼ်ႉ။ လုၵ်ႈၵဝ်ၶတ်းၸႂ်ၵျူဝ်းၸႃး ၶႃႈၶဵတ်ႇၼႂ်းၼႃး ၶႃႈဝႆၼႂ်းၼမ်ႉ ဢၼ်လႂ် ထုၵ်ႇလႆႈသႂ်ႇၼင်ၶမ်းၼင်ၵွၵ်ႇ လုၵ်ႈၵဝ်ၸဵၼ်းၸႃး ႁႃမႃးလဵင်ႉပေႃႈလဵင်ႉမႄႈ လူဝ်ႇဝႃႈႁၢင်ႈမေႃႈ ၶိင်ႇဢဝ်မူတ်ႉႁိုဝ် မူတ်ႉသူမ်ႈႁိုဝ် မႅင်းမၼ်းႁိုဝ် ၸိူင်ႉၼႆ လုၵ်ႈၵဝ်ၶတ်းၸႂ်ၵျူဝ်းၸႃး တဵမ်ပူႇတဵမ်ပႃ ႁႃမႃးလဵင်ႉႁႃး ပေႃးပဵၼ်လုၵ်ႈႁႃးလၢင်းႁႃးၼႆတႄႉ တေႁပ်ႉၶၢမ်ႇယူႇ။ ၸွင်ႇလုၵ်ႈၵဝ်တေပဵၼ်လႆႈ ပေႃးလုၵ်ႈၵဝ်ပဵၼ်လႆႈၼႆ တေဢမ်ႇလႆႈဝႃႈပဵၼ်လုၵ်ႈတႄႉ။ လုၵ်ႈ မႄႈသထေးဢိူၺ်း မႄႈပႃႈသထေးဢိူၺ်း ၵၢၼ်ၸိူဝ်းမႄႈပႃႈသထေးပၼ်ၶႃႈႁဝ်းၶဝ်ႁဵတ်းၼႆတႄႉ တွင်းပၢၼ်ႇယဝ်ႉ တွင်းပၢၼ်ႇၶႃႈယဝ်ႉ။ လွင်ႈလႆႈပႃႇၼႃႇတိပႃႇတႃႇ ၶႃႈႁဝ်းတူဝ်ပိူၼ်ႈတၢႆ သၢႆၸႂ်ပိူၼ်ႈသဵင်ႈသေလႄႈ မႃးလဵင်ႉသၢႆၸႂ်ႁဝ်းၶႃႈ။ ၸႃႉၵႃႈၸိူဝ်းၼႆႉ ၵူႈသမ်ႇၵူႈမဵဝ်း ဝူဝ်းၵႂၢႆးတင်ႈဢိင်ၼိူဝ်ႉတိူဝ်ႉၼင် ၸႃႉၵႃႈၵူႈသမ်ႇၵူႈပိူင်ၼႃး ႁွႆၼႂ်းၼႃး ပႃၼႂ်းၼမ်ႉ ၸိူဝ်းၼႆႉတႄႉ ၶႃႈတွင်းပၢၼ်ႇ ၵူႈသမ်ႇၵူႈမဵဝ်းၶႃႈယဝ်ႉ။ ၶႃႈဢမ်ႇႁဵတ်းၶႃႈ မႄႈပႃႈသထေးဢိူၺ်း။ ၵွပ်ႈဝႃႈ ၶႃႈဢမ်ႇႁဵတ်းႁႂ်ႈ မႄႈပႃႈသထေး လိုပ်ႈမိူဝ်းၵေႃႈ ၶႃႈတေမိူဝ်းၶႃႈ၊ ၸႂ်ႉယူႇၵေႃႈ ၶႃႈယူႇ။ ၽွင်းၶႃႈဝႃႈ ပဵၼ်လုၵ်ႈၵႅၵ်ႉလုၵ်ႈယွၵ်ႇၵေႃႈ ၶႃႈတေလႆႈပဵၼ်ၵူႈၵႅၵ်ႉလုၵ်ႈယွၵ်ႇ ၵေႃႉၵႅၵ်ႉယူႇၵႃႈၼႆႉ ၵေႃႈဢမ်ႇၶႅၼ်းၶႃႈ။ ၼႆၵေႃႈ ၸႂ်ႉမိူဝ်းၵေႃႈ ၶႃႈမိူဝ်းလႆႈယူႇ။ ဢၼ်ၼၼ်ႉ ဢမ်ႇၸႂ်ႈႁိုဝ်ၶႃႈ မႄႈပႃႈဢိူၺ်း။ ၽွင်းဝႃႈ ပဵၼ်လုၵ်ႈတႄႉလၢင်းတႄႉၼႆၵေႃႈ ဢမ်ႇပဵၼ်သင်ၶႃႈ၊ ဢမ်ႇပဵၼ်လႆႈၶႃႈယဝ်ႉ။ တွပ်ႇတႅၼ်းၶိုၼ်းၵေႃႈ ၵႂၢမ်းဢၼ်ၼႆႉၶႃႈယဝ်ႉ။ ဢမ်ႇပဵၼ်လႆႈၼႆၼေႃႈ၊ ဢမ်ႇပဵၼ်လႆႈၼေႃႈ။ ဢမ်ႇပဵၼ်လႆႈၶႃႈ။ ဢမ်ႇပဵၼ်လႆႈၵေႃႈ ဢမ်ႇပဵၼ်လႆႈလူးၼႆႉ။ လႃႈလႃႈ ဢမ်ႇႁဵတ်းၵေႃႈ ဢမ်ႇပဵၼ်လႆႈၵေႃႈဝႃႈ ဢမ်ႇပဵၼ်လႆႈ။ ၵေႃႈသမ်ႉမီးထႅင်ႈ သမ်ႉထႅင်ႈၵၢၼ်ၼိုင်ႈ ပဵၼ်ၵူၼ်းမႃးယႂ်ႇယဝ်ႉ မႃးႁိုင်ၸႂ် လူဝ်ႇမေႃမႄႈ မႄႈပႃႈဝႃႈ ပေႃးၵႂႃႇသိုဝ်ႉၵႂႃႇၶၢႆၼႂ်းၵၢတ်ႇ ၵေႃႈၼႆတႄႉ လူဝ်ႇမေႃ။ ၼင်ႇႁိုဝ်တေဢမ်ႇလႆႈသိုဝ်ႉၼမ် သမ်ႉလႆႈၵိၼ်ၼမ်၊ ၼင်ႇႁိုဝ်သမ်ႉတေဢမ်ႇလႆႈသိုဝ်ႉႁႂ်ႈလႆႈၵိၼ်။ ဢၼ်ၼႆႉ လူဝ်ႇလႆႈၶတ်းၸႂ်ၵျူဝ်းၸႃး။ ပေႃးပိူၼ်ႈမႃးၶၢႆၽၵ်းယိူဝ်ႈၼၢင်းၶဵဝ်သေဢမ်ႇဝႃႈ ပေႃးပိူၼ်ႈယူႇတၢင်းၼႃႈ ႁဝ်းယူႇတၢင်းၼွၵ်ႈ ပေႃးပိူၼ်ႈသွၵ်ႈၵေႃႈ ႁဝ်းလူဝ်ႇဢဝ်၊ ပေႃးပိူၼ်ႈတဝ်ၵေႃႈ ႁဝ်းလူဝ်ႇၸၵ်း မႂ်းဝႃႈ လူဝ်ႇဝႃႈသင် ႁဝ်းလူဝ်ႇလႆႈမႃးမိုဝ်းၵဵၼ်ၵႅင်ၵိၼ်။ ပေႃးၵႂႃႇပွႆးၵႂႃႇလၢမ်းၼႆၵေႃႈ တၢၼ်ႇလႆႈသၵ်းပျႃးႁိုဝ် တၢၼ်ႇလႆႈၾႆးၶီႇႁိုဝ် တၢၼ်ႇလႆႈၶူဝ်းၼႆႉ ၸၢင်ႈဢေႇယၢင်ႇႁိုဝ် ပေႃးဝႃႈပဵၼ်သထေးၵေႃႈ လူဝ်ႇဝၢင်းၵၼ်လႆႈမႃးဝႃႈ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ဝီႁူမ်ႇဝႃႈ ဢႅပ်ႇၸမ်ႈဝႃႈ ဢၼ်ႁွမ်ဢၼ်ႁူၺ်းဝႃႈ ပေႃးၸဝ်ႈပိူၼ်ႈတူၺ်းၸၵ်းတိၵ်းတိၵ်းလူး တၢင်းၵိၼ်တၢင်းယမ်ႉ ဢၼ်ၼၼ်ႉတႄႉ ဢမ်ႇလူဝ်ႇဝႆႉႁၢင်ႈ။ လိူဝ်သေၼၼ်ႉၵေႃႈ ပေႃးၵႂႃႇၺႃးၽၵ်းၵီႈၼၼ်ႉၼႃႇ ဢဝ်ၽၵ်းၵီႈႁႆႈပိူၼ်ႈ ၽၵ်းၵီႈႁႆႈ ၽၵ်းၵီႈသူၼ်ဝႃႈ ၽၵ်းမီႇပိူၼ်ႈဝႃႈ တၢင်းၵိၼ်တၢင်းယမ်ႉ ထူဝ်ႇတႅမ်ႇမၢၵ်ႇယႃႇ ၵီႈၸွင်ႇႁူဝ် ပိူၼ်ႈၸိူင်ႉၼႆ တႃႇတေဢဝ်ၵေႃႈ ဢဝ်တိၵ်းတိၵ်းလူး။ ၼင်ႇႁိုဝ်တေဢမ်ႇလႆႈသိုဝ်ႉ တေဢမ်ႇလႆႈလႅၵ်ႈၼႆ လူဝ်ႇၶတ်းၸႂ်ၵျူဝ်းၸႃး မိူဝ်ႈဝႃႈ ဢၼ်ၼႆႉ တေလႆႈႁဵတ်းၵႂႃႇ ပေႃးၽွမ်ႉၵၼ်ဢၼ်ၼႆႉၵေႃႈ တေလႆႈပဵၼ်လုၵ်ႈၵဝ်တႄႉတႄႉ။ ဢၼ်ၼႆႉၵေႃႈ ၼၢင်းဢမ်ႇႁဵတ်းၶႃႈ၊ ဢၼ်ၼႆႉၵေႃႈ ၼၢင်းဢမ်ႇႁဵတ်းၶႃႈ။ တႃႇတေႁဵတ်းတိုၼ်းမီးလႃးလႃးၶႃႈယဝ်ႉ။ ၸိူင်ႉၼႆၵေႃႈ ဢမ်ႇပဵၼ်လႆႈၶႃႈ မႄႈပႃႈသထေးဢိူၺ်း၊ ဢမ်ႇပဵၼ်လႆႈၶႃႈ။ ၵႂႃႇဢဝ်ၶွင်ပိူၼ်ႈမႃးဝႃႈၼႆ ဢမ်ႇပဵၼ်ၶႃႈ။ လႄႈ ၶူဝ်းၶွင်ပိူၼ်ႈၼႆႉ ဢမ်ႇပဵၼ်ဢီႈမဵဝ်းၶႃႈ တွင်းပၢၼ်ႇၶႃႈယဝ်ႉ။ သွင်လွင်ႈၼႆႉ ဢမ်ႇပဵၼ်ဢီႈလႃႈၼေႃႈ။ ဢမ်ႇပဵၼ်ၶႃႈ။ ပေႃးဢမ်ႇပဵၼ်ၵေႃႈ မၼ်းၵေႃႈယႂ်ႇမႃးလူးမႃး။ ပေႃးမႃးယႂ်ႇမႃးၼႆၵေႃႈ ၶႂ်ႈပဵၼ်လုၵ်ႈႁၵ်ႉၵေႃႈ ယူႇၵႂႃႇၵိၼ်ၵႂႃႇလႄႈ ယႂ်ႇမႃး။ ပေႃးမႃးပဵၼ်သၢဝ်မႃး ပေႃးၼႆတႄႉ မၢဝ်ႇမႂ်းဢမ်ႇလူဝ်ႇဢုပ်ႇ ပေႃးႁၢင်ႈမႂ်းဢမ်ႇလူဝ်ႇဢုပ်ႇ ပေႃးမၢႆးမႂ်းဢမ်ႇလူဝ်ႇဢုပ်ႇ မႂ်းလူဝ်ႇဝၢင်းပေႃးႁိူၼ်းမႂ်း ယၢပ်ႇသင် လူဝ်ႇပတ်ႉပေႃးႁိူၼ်းၵမ်းလဵဝ်။ ပေႃးဝၢင်းပေႃးႁိူၼ်းၼႆ မၼ်းၸႃႉၼႃႇ ပေႃးၼႃႈႁိူၼ်းပိူၼ်ႈတေလူႉလူႉ ပေႃးၼႆၵေႃႈ ႁဝ်းပဵၼ်ၸူႉၼွၼ်းၶီႈၵႅင်ထွမ်ႇ ပေႃးမီးပိူၼ်ႈၸႂ်သွမ် ၶဝ်လႃႇၵၼ် မၼ်းပေၸႂ်ၼႃႇ မၼ်းၶႂ်ႈႁူႉ။ ပေႃးၼႃႈႁိူၼ်းပိူၼ်ႈလူႉ ႁွင်ႉၵွႆတၢပ်ႇ မၼ်းယၢပ်ႇသင် ဢီႈ မိူဝ်ႈဝၢင်းၸိူင်ႉၼႆၼႃႇ။ ဢေႃႈ ၼႆႉၵေႃႈ ဢမ်ႇပဵၼ်ၶႃႈ တွင်းပၢၼ်ႇမႄႈသထေးၶႃႈ တွင်းပၢၼ်ႇမႄႈပႃႈသထေးၶႃႈ။ တႃႇတေဝႃႈ ယႃႉၼႃႈႁိူၼ်းတႃယေး ပိူၼ်ႈဝႃႈ ၶႃႈယိင်းၵူဝ်ဝႃႈ ၵူဝ်တႃႇဢဝ်ၽူဝ် ပိူၼ်ႈဝႃႈပဵၼ်ၽူဝ်ႁဝ်း ၶႃႈဢမ်ႇႁဵတ်းၶႃႈ။ ၼႆႉၵေႃႈ ၶႃႈဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈၶႃႈ။ ဢမ်ႇပဵၼ်လႆႈၵေႃႈ ဢမ်ႇပဵၼ်ၶႃႈ။ ၼေႃႈ မႂ်းၼႆႉ ၵူၼ်းၵူဝ်ၵၢၼ်ၼေႃႈ ၵူၼ်းၼၼ်ႉ ဢမ်ႇပဵၼ်ၵေႃႈ ဢမ်ႇပဵၼ်လူးၼႆ ဢမ်ႇပဵၼ်လႆႈၼေႃႈ ဢမ်ႇပဵၼ်ၶႃႈ။ သမ်ႉမီးထႅင်ႈ သမ်ႉမီးထႅင်ႈ မႂ်းပဵၼ်ၵူၼ်းမႃးယႂ်ႇမႃးၼႆႉ ပေႃးမႂ်းၶႂ်ႈၵိၼ်လိူဝ် မႂ်းလူဝ်ႇမေႃပႅတ်ႉဢႃႈ။ ပိူၼ်ႈဝႃႈမီး လူဝ်ႇဝႃႈမီး၊ ပိူၼ်ႈဝႃႈႁၼ် ယႃႇပေဝႃႈႁၼ်၊ ပေႃးႁဝ်းႁဵတ်း ယႃႇပေဝႃႈႁဝ်းႁဵတ်း၊ ပေႃးႁဝ်းၵိၼ် ယႃႇပေဝႃႈႁဝ်းၵိၼ်၊ ပေႃးႁဝ်းဢမ်ႇၵိၼ် ႁႂ်ႈဝႃႈႁဝ်းၵိၼ်၊ ပေႃးႁဝ်းႁူႉ ယႃႇဝႃႈႁဝ်းႁူႉ၊ ပေႃးႁဝ်းဢမ်ႇႁူႉ ယႃႇႁႂ်ႈဝႃႈႁဝ်းႁူႉ။ ဢၼ်ၼႆႉ လူဝ်ႇလႆႈၶတ်းၸႂ်ၵျူဝ်းၸႃး ၸိူင်ႉၼႆ။ မႂ်းဝႃႈ ဢေႃႈ ၼၼ်ႉၵေႃႈ ဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈၶႃႈ။ တႃႇပႅတ်ႉတႃႇလႅၼ် ပေႃးႁဵတ်းၶႃႈဝႃႈႁဵတ်း ပေႃးဢမ်ႇႁဵတ်းၶႃႈဝႃႈဢမ်ႇႁဵတ်းၶႃႈ ပေႃးဢဝ်ၶႃႈဝႃႈဢဝ် ပေႃးဢမ်ႇဢဝ်ၶႃႈဝႃႈဢမ်ႇဢဝ်ၶႃႈ မႄႈပႃႈသထေး။ ၼႆၵေႃႈ ဢမ်ႇပဵၼ်လႆႈၶႃႈ ၼႆၵေႃႈ တႃႇတေပႅတ်ႉတေလႅၼ်ပိူၼ်ႈၼႆႉ ဢမ်ႇပဵၼ်လႆႈၶႃႈ။ ဢမ်ႇပဵၼ်လႆႈၵေႃႈ လူႉ ဢီႈၼႆႉၵေႃႈ ၵၢၼ်တႄႉမႃး ၵမ်းၼႆႉ သမ်ႉမီးထႅင်ႈလွင်ႈၼိုင်ႈ ပေႃးယႂ်ႇမႃးထႅင်ႈၼႆ ယႂ်ႇၵေႃႈယဝ်ႉၼႆၼေႃႈ ၽိုၵ်းၵိၼ်လဝ်ႈ မႄႈ ၵိၼ်လဝ်ႈၼႆၵျေႃႇ လၢတ်ႈၵေႃႈဢမ်ႇၵူဝ်ၵူၼ်းၸၢႆး ပေႃးတႃလၢႆးမႃးၵႃႈၶႂ်ႈလၢတ်ႈ မၼ်းၵတ်ႉဝႃႈၵတ်ႉ မၼ်းၶွင်ဝႃႈၶွင် မၼ်းဢွင်ႇဝႃႈဢွင်ႇ ပေႃးႁဝ်းပေႃးလႄႈဝႃႈ လၢတ်ႈၵႂၢမ်းႁုၼ်ႇၸွင်ႇၸွင်ႇ ၽႂ်ၵေႃႈဢၢမ်းႁဝ်းႁူႉ ၵႄႈၼႃႇမူႇ တေဢမ်ႇပဵၼ်လႆႈ ဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈၶႃႈ ဢမ်ႇပဵၼ်လႆႈမဵဝ်းၼႆ ဢမ်ႇပဵၼ်လႆႈမဵဝ်းၶႃႈ ဢမ်ႇပဵၼ်လႆႈဢိတ်းၼႃႇ ဢမ်ႇပဵၼ်လႆႈဢိတ်းၶႃႈ။ ပေႃးဢမ်ႇပဵၼ်လႆႈၵေႃႈ တၢင်ႇပၼ်ၸိုဝ်ႈမႂ်ႇ သႂ်ႇပၼ်ၸိုဝ်ႈလီမႂ်းယဝ်ႉ။ ၼၢင်းႁွင်ႉဝႃႈ ၼၢင်းသီႇလၵၼ်ႇထဝတီႇ ၼၢင်းယၢင်ႇဢိူၺ်း ၼၢင်းသီႇလၵၼ်ႇထဝတီႇဝႃႈ သူႁဝ်းတၢင်ႇပၼ်ၼႆဝႃႈ။ တႃႇမေႃတႄႉမႃး ၸိုဝ်ႈဝႃႈ ၼၢင်းသီႇလၵၼ်ႇထဝတီႇလႄႈ။ ၼၢင်းသီႇလ ၵွပ်ႈပိူဝ်ႈသီႇလငႃးပႃးမၼ်း တဵမ်ထူၼ်ႈၼႆသူ၊ ၵွပ်ႈပိူဝ်ႈသီႇလငႃးပႃးမၼ်း တဵမ်ထူၼ်ႈၼႆယဝ်ႉၼႆလႄႈ ၼိုင်ႈ တႃပိူၼ်ႈတၢႆ၊ သွင် တႃၼၵ်းၶွင်လၢႆ၊ သၢမ် တွင်ႈတူၺ်းၵူတ်ႉ၊ သီႇ လေႃးရိမုၵ်ႉ၊ ႁႃႈ သုရႃႇ။ ၸႃႉၵႂႃႇၸိူင်ႉၼႆ မၼ်းႁဵတ်းလႃးလႃးလႄႈ ႁဝ်းၶႃႈဢေႃႈ တၢင်ႇပိူၼ်ႈ ၼၢင်းသီႇလၵၼ်ႇထဝတီႇ ဝႃႈၼႆဢေႃႈ။ ပေႃးမေႃတၢင်ႇၵေႃႈလီဢႃႈ။ ၸူမ်းယဝ်ႉ ၵမ်းၼႆႉ တေဝႃႈႁိုဝ်လႃႇ ၵမ်းၼႆႉ ၸင်ႇဝႃႈႁိုဝ် ဢဝ်ႁဵတ်းလုၵ်ႈႁဵတ်းလၢင်းႁႃႉ။ လုၵ်ႈၼွင်ႉလုၵ်ႈၸၢႆး မိူဝ်ႈၼၢင်းၵိူတ်ႇဢွၵ်ႇမႃး သူၵေႃႈၼႆႉ တၢင်ႇၼၢင်းသီႇလၵၼ်ႇထဝတီႇၼႆႉ ယႂ်ႇမႃးၼႂ်းၸဵတ်းမိုဝ်းသထေးၶဝ်တႄႉၵေႃႈမႆႈ။ မၼ်းၼၢင်းသမ်ႇမႃႇၸဵၼ်ႇၸႃႇတႄႉဝႃႈ ၵွပ်ႈပိူဝ်ႈပၢၼ်ပေႃႈပၢၼ်မႄႈၼၼ်ႉ ဢမ်ႇႁဵတ်းၵၢၼ် ၸွင်ႇဝႃႈၽၢၼ်တေႃႇၸၢတ်ႈ။ ၵမ်းၼႆႉ ၵဝ်မႃးပဵၼ်လုၵ်ႈၵဵပ်းသထေး ၵႃႈၶဝ်ဝႃႈ ပဵၼ်လုၵ်ႈၵၢင်တွင်ႉသႂ်ႇလႆႈသထေးယဝ်ႉၵေႃႈလႆႈ ၵေႃႈတေယွၼ်းဢၶႂၢင်ႉႁဵတ်းသူၼ် ၸွင်ႇၼႆမႆႈ။ ၼင်ႇႁိုဝ်ၵေႃႈ တေမီးသူၼ်ယၢၼ် ၵေႃႈလႆႈၶတ်းၸႂ်ၵျူဝ်းၸႃး ယွၼ်းဢၶႂၢင်ႉပေႃႈၵေႃႈမႄႈၵဝ်ၼႆႉ။ ဢေႃႈ တူၺ်းပၼ်ၼႃႈတီႈသူၼ်ၶႃႈ၊ ၶႃႈတေႁဵတ်းသူၼ်ဢွႆႈလူင် သူၼ်ၵူၺ်ႈ သူၼ်တၢင်းၵိၼ်တၢင်းယမ်ႉ ဝႃႈၼႆမႆႈ။ ၸိုဝ်ႈသထေးၵေႃႈ ဢၶႂၢင်ႉဝၢင်းပၼ်မၼ်းၼႆႉ ပၼ်ငိုၼ်းမၼ်းတဵမ်ထူၼ်ႈၼႆႉ မၼ်းဢဝ်ၶတ်းၸႂ်ၵျူဝ်းၸႃး ႁဵတ်းသူၼ်တႄႉ ၵမ်းၼႆႉ သူၼ်ၵေႃႈႁဵတ်း ၵမ်ႈၽွင်ႈၵႆဝဵင်းဝႃႈ ၵႂႃႇႁဵတ်းတီႈထုၼ်ႇၶိူဝ်းၽိူဝ်ႇမႆႉ မၼ်းၼႃႇၵႆႉၼႃႇလူး။ ႁဵတ်းသူၼ် ႁဵတ်းသူၼ်ဢွႆႈ သူၼ်ၵူၺ်ႈ သူၼ်ဢွႆႈ သူၼ်ၵူၺ်ႈ သူၼ်ဢွႆႈ ႁဵတ်းႁဵတ်းၵူႈပီ ၵူႈပီ ဢသၢၵ်ႈမၼ်းလႆႈ 12 ၵေႃႈႁဵတ်းသူၼ် 13 ႁဵတ်းသူၼ် 14 ႁဵတ်းသူၼ် 15 ႁဵတ်းသူၼ် 16 ႁဵတ်းသူၼ် 17 ႁဵတ်းသူၼ် သူၼ်ၵေႃႈၵႄႇၼႃႇ ဢဝ်လူး ဢဝ်လူး ၵူၺ်ႈၼင်ႇၵူၺ်ႈ ဢွႆႈၼင်ႇဢွႆႈ ဢွႆႈၵမ်ႇ ဢွႆႈၵမ်ႇ ဢွႆႈၶႅမ်ႉ ဢွႆႈၶွင် ဢွႆႈၸၵႃႉ ဢွႆႈၵူၺ်ႈ ၸၵႃႉၵူၺ်ႈ ဢူၵ်းၵူၺ်ႈ ဢၢင်ႇဢၢႆ ဢလူဝ်ႇငၢႆႈငၢႆႈ ဢၼ်လႂ်ၵေႃႈ ၵူၺ်ႈၸၵႃႉ ၵူၺ်ႈႁွမ် ၵူၺ်ႈလၵ်းၶႅင်ႇ ၵူၺ်ႈၼိပ်ႉမိုဝ်းၼၢင်း ၵူၺ်ႈငႃးယဵၼ် ၵူၺ်ႈငႃးမူ ၵႃႈပဵၼ်ၵူၺ်ႈၼူ ၵူၺ်ႈၼႆႇ ၵူၺ်ႈၵႆႇ ၵူၺ်ႈၸွၼ်ႈ ဢမ်ႇပေႃးၸွၼ်ႈၼႆ သဵင်ႈထပ်း သဵင်ႈထပ်း ႁႂ်ႈၵူၺ်ႈႁွမ် ၵူၺ်ႈပႃး ၵူၺ်ႈၼိဝ်ႉ ၶႅမ်ႉလၢႆဢေႃႈ။ ၵမ်းၼႆႉ တၢင်းၵိၼ်တၢင်းယမ်ႉၼႆႉ ၸၢင်ႈဝႃႈ မၢၵ်ႇၽိၼ်ႉမၢၵ်ႇၶိူဝ် ၵိၼ်ပေႃးလိူဝ် ၶၢႆပေႃးဢမ်ႇသဵင်ႈတႄႉ ၵမ်းၼႆႉ တၢင်းၵိၼ် ထူဝ်ႇလိၼ်မၼ်းလႅင် ပႅင်ပၵ်း ထူဝ်ႇၼဝ်ႈ ၶဝ်ႈၵၢပ်ႇ ၶဝ်ႈၶႄႇ သဵင်ႈၵႃႈၶိုၵ်ႉပႃး မၢၵ်ႇဢႅပ်ႇ ထူဝ်ႇပႅပ်ႇ ၽၵ်းပၵ်း ၽၵ်းပိုၵ်ႉ ၽၵ်းၼွႆႉ ဢမ်ႇၸႂ်ႈပွႆးၵေႃႈ တိုၼ်းၼမ် ပွႆးၵေႃႈ တိုၼ်းဢဝ်ၶၢႆသေသေၼႆႉ ၼၼ်ႉလႄႈ ၵမ်းၼႆႉယဝ်ႉ ၼႂ်းမိူင်းၶဝ်ၼၼ်ႉ သမ်ႉမီးတြႃးသွင်ၶေႃႈ ဝႃႈ ပေႃႇမႃး ပေႃႇမႃးတြႃးသွင်ၶေႃႈ ၵမ်းၼႆႉ ၸိင်းတၢင်းတူၵ်း မီးတြႃးၶေႃႈၼိုင်ႈ၊ ၸိင်းတၢင်းဢွၵ်ႇ မီးတြႃးၶေႃႈၼိုင်ႈဝႃႈ။ ၵမ်းၼႆႉ ပိူၼ်ႈႁဵတ်းလိၵ်ႈသၢင်ႈဝႃႈ ၵမ်းၼႆႉ မႃးၶႃႈ လိူဝ်ၼႆႉ 7 ဝၼ်း ပိူၼ်ႈတေႁေႃးတြႃးတွပ်ႇတႅပ်း ၼႆဝႃႈ။ တြႃးတွပ်ႇတႅပ်း ၼႆဝႃႈ၊ တြႃးတိပ်းတွပ်ႇ ၼႆဝႃႈ၊ ပိူၼ်ႈတေႁေႃးတြႃးတိပ်းတွပ်ႇ ၵမ်းၼႆႉ မီးတြႃးသွင်ၶေႃႈ။ ပိူၼ်ႈႁဵတ်းသုမ်ႉလူင် ႁဵတ်းတၢင်းႁွင်ႇဝဵင်းၼႆႉ ပိူၼ်ႈႁဵတ်းသုမ်ႉလူင် တၢင်းႁွင်ႇဝဵင်း ယဝ်ႉ ၵမ်းၼႆႉ ပေႃးဝၼ်းႁေႃးမၼ်း ၵူၼ်းၼႆႉၵႂႃႇတဵမ်ၸဝ်ႉဢႃႈ၊ တၢင်းၶၢႆၼႆႉ ၵူၼ်းၼမ်ၼၢႆဢႃႈ။ ပိူၼ်ႈတေႁေႃးတြႃးတိပ်းတွပ်ႇၼၼ်ႉ တၢင်းႁွင်ႇၼၼ်ႉ ပိူၼ်ႈတေႁေႃးပၢင်လူင်တၢင်းႁွင်ႇ တဵမ်တဵမ်ၼႂ်းပၢင်ၼႆႉ။ တြႃးၼႆႉ မီးသွင်ၶေႃႈဝႆႉ၊ တြႃးတိပ်းတွပ်ႇဝႆႉ မီးသွင်ၶေႃႈဝႆႉ။ ၵူၺ်းၵႃႈ ပေႃးတေႁေႃးၸဝ်ႉ တၢင်းၶၢႆၼႆႉ မၼ်းၶၢတ်ႇၼႃႇ၊ ႁူဝ်ဝၢႆးၼၼ်ႉၼႃႇ။ တၢင်းၶၢႆၼႆႉ ၼမ်ၼႃႇလူး ပဵၼ်တၢင်း ပဵၼ်တၢင်းလႆႈ ပိူၼ်ႈဢဝ်ပိူၵ်ႇၶၢႆၼႆႉ ပႆႁူဝ် ၼၢင်းၵေႃႈ ယွၼ်းၼႃႈၶႂၢင်ႉ ႁႂ်ႈၵႂႃႇထွမ်ႇတြႃးဝႃႈ။ ဢေႃႈ ပေႃႈမႄႈႁဝ်းၶႃႈ ၶႃႈလုၵ်ႈယိင်း ယွၼ်းၼႃႈၶႂၢင်ႉ ၵႂႃႇထွမ်ႇတြႃးၶႃႈ မိူဝ်ႈၼႆႉ။ ၵမ်းၼႆႉ ပိူၼ်ႈၵႂႃႇဢဝ် ၼၢင်းၵေႃႈ ဢမ်ႇတၼ်းလႆႈၵိၼ်ၶဝ်ႈၼႃႇ၊ ၵေႃႈထၢင်ႇပိူၼ်ႈႁေႃးတဵမ်ၸဝ်ႉၵႂႃႇ။ ပႃးပိူၼ်ႈထွမ်ႇ ပိူၼ်ႈပႆႇႁေႃး ထွမ်ႇၵၢင်ဝၼ်း တဵင်ႈတၢင်းၶၢႆ ပိူၼ်ႈပႆႇတူၺ်း ပႆႇၶၢတ်ႇသဵင်ႈ ပိူၼ်ႈပႆႇႁေႃး ပွတ်း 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 ဝႃႈၵၢင်ဝၼ်းႁႃၸႃႉ ပိူၼ်ႈၶၢႆၵူၺ် ၶၢႆပိူၼ်ႈသဵင်ႈမူတ်းယဝ်ႉ။ ဢဝ်ၵမ်းၼႆႉ ပေႃးၶႂ်ႈမီးၵႃႈလႂ် ၵိုတ်းၽႂ်တၼ်းတၼ်း ၵိုတ်းဢဝ်ၼႆၵေႃႈ ပိူၼ်ႈႁေႃးတြႃးတိပ်းတွပ်ႇၵမ်းၼႆႉ။ ဢေႃႈ မႃးၶႃႈ မႃးၶႃႈ ၼႃႈပႃႈလုင်းႁဝ်းၶဝ်ၸဝ်ႈတင်းသဵင်ႈ ၼႂ်းၸိုင်ႈတိူင်းမိူင်းၶမ်း ပႃႇရႃႇၼသီႇ ၸိူဝ်းထိုင်ယႃႇတႃႇ ထွမ်ႇတြႃးတိပ်းတွပ်ႇသွင်ၶေႃႈၼႆႉ ဢွၼ်ၵၼ်မႃးပႂ်ႉထွမ်ႇၶႃႈ မႃးပႂ်ႉထွမ်ႇၶႃႈ သုတ်ႉမႃးၸမ်ၸမ် ႁမ်ႉၼမ်ၼမ်ၶႃႈ။ ၸႂ်ႈၵမ်းၼႆႉ ၵဝ်သုတ်ႉၶဝ်ႈ သုတ်ႉၶေႃႈၼႆႉ ၵူၼ်းတဵမ်တိတ်းၼိုင်ႈဢွၵ်ႇမႃးႁေ ၶိင်းတၢင်းတူၵ်း တေႁေႃးဢွၼ်တၢင်း မီးၶေႃႈၼိုင်ႈ၊ ၶိင်းတၢင်းဢွၵ်ႇၶဝ် မီးၶေႃႈၼိုင်ႈ။ တြႃးတိပ်းတွပ်ႇ ဢူႈ ပွၵ်ႈမၼ်းမီးတြႃး ပေႃးမီးတြႃးၼႆ ဢိတ်းၼိုင်ႈ ဢိတ်းၼိုင်ႈ ဢွၼ်ၵၼ်ထွမ်ႇမၼ်းၼႃႇ။ ဢေႃႈ တေႁေႃးၶႃႈယဝ်ႉ ပႂ်ႉထွမ်ႇလီၶႃႈ ၶေႃႈလဵဝ်ၵူၺ်းၶႃႈ။ ၶိင်းဢွၵ်ႇမႃးၵွင်ႈၶေႃးၶဝ် ပိုတ်ႉလႄႈ ၶဝ်မီးၶေႃႈဝႆႉလူး။ ဢူတ်း ၼႆဝႃႈ ဢူတ်း ဢေႃႈ ၼႆၵေႃႈ ၶေႃႈလဵဝ် ၶိင်းတၢင်း ၵမ်းၼႆႉ ၶိင်းတၢင်းဢွၵ်ႇ ႁၼ်လုၵ်ႈၵေႃႈမႆႈ ဢေႃႈ ၶိင်းတၢင်းဢွၵ်ႇၶဝ် မီးၶေႃႈၶႃႈ။ ၼင်ႇႁိုဝ်လႄႈ သူၸဝ်ႈတေထွမ်ႇတြႃးၶေႃႈလဵဝ် မီးယူႇၶေႃႈၵဝ်ၶႃႈ။ ၼၼ်ႉတႄႉ ႁေႃးၵႂႃႇယဝ်ႉ။ ၶိင်းဢဝ်ဢမ်ႇႁေႃးမႃး ပိူၼ်ႈၵေႃႈႁဵဝ်ႈၶွပ်ႇၼႆႉ တေဝႃႈႁိုဝ် ၶိင်းမၼ်းႁေႃးမႃးၵႃႈ ၶိင်းတြႃးၸၢင်ႈႁွင်ႉလူင် ဢူတ်းဢူတ်းဝႃႈ။ ၶိင်းၼႆႉ ႁွင်ႉတၢင်းဢွၵ်ႇဝႃႈ ၵိုတ်း ၵိုတ်း ၼႆၵေႃႈ ဢႃႈ လူၵၼ်မႃးထွမ်ႇတင်းဝၼ်း တြႃးဝႃႈၼႆ။ ၵမ်းၼႆႉ ၶိင်းတၢင်းၸၢၼ်းၶႃႈ ၶိင်းတၢင်းၸၢၼ်းၼႆႉ သမ်ႉမေႃသမ်ႉဢထိပ်ႉပႄႇမႆႈၼေႃႈ သမ်ႉလုၵ်ႉထႅင်ႈၵမ်းမႆႈ။ ဢေႃႈ ၶႃႈၶဝ်ၵူၼ်းတၢင်းၸၢၼ်း ဢၶၢၼ်းၵၼ်တႃႉ ဢဝ်ၶႃႈၶဝ်တေသပ်းတြႃးတႅၵ်ႇလႅင်းၼႄ ပီႈၼွင်ႉႁဝ်းၶဝ်ၵူၼ်းတင်းသဵင်ႈ လူႇထုတင်းမူတ်း ဢၼ်ဢူတ်းၸႂ်ဢူတ်းၶေႃးမႃးထွမ်ႇတဵမ်မိူဝ်ႈၼႂ်ၵႆႈ မိူဝ်ႈလႅတ်ႇပႆႇမႆႈလႄႈ တေႃႇၵၢင်ဝၼ်းပေႃးၸၢႆး ပီႈၼွင်ႉႁဝ်းၶဝ်ၵေႃႈ ပိူဝ်ႈဝႃႈ ၽႂ်ၵေႃႈဢမ်ႇၶၢၼ်ႉႁိုင်ၵိုင်ႇ ၽႂ်ၵေႃႈဢွၼ်ၵၼ် ၶတ်းၸႂ်ၵျူဝ်းၵျႃးဝၢႆႇၼႃႈထွမ်ႇတြႃးသွင်ၶေႃႈလႄႈ ၶႃႈၶဝ်ၶိင်းတၢင်းၸၢၼ်းၼႃႇ ၶၢၼ်ႉၶႃႈတေသပ်းလႅင်းၼႄၽႄပၼ် ဢၼ်ပီႈၼွင်ႉႁဝ်းၶဝ်ပႂ်ႉထွမ်ႇၼႆၶႃႈ။ ၶႃႈၶဝ်တေသပ်းလႅင်းၽႄပၼ် ဢၼ်ပဵၼ်တြႃး ဢဝ်ႁဝ်းၶဝ်တၢင်းတုၵ်ႉၼၼ်ႉ ႁေႃးမႃးဢွၼ်တၢင်းသွၼ်ၶႃႈ။ ဢူတ်း ဢၼ်ဝႃႈၼႆႉ သူၸဝ်ႈႁဝ်းၶႃႈတင်းသဵင်ႈတင်းလၢႆ ႁဵတ်းၵၢၼ်သင်သေဢမ်ႇဝႃႈ လွင်ႈတၢင်းတေႃးသ တႃႇတေဢွၵ်ႇႁႂ်ႈတေမီးၼၼ်ႉ ၼင်ႇႁိုဝ်တေဢမ်ႇၽိတ်းၵၼ် ၵႂႃႇဝၼ်းတႃႇမိူဝ်းပႃႈၼႃႈၼၼ်ႉ တေလႆႈဢူတ်းယိူၼ်ႉၶႃႈ။ ပဵၼ်ၵူၼ်းႁဝ်းၶႃႈၼႆႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ပေႃးတေႃးသဢွၵ်ႇမႃးလႄႈ ဢူတ်းယိူၼ်ႉၼႆၸိုင် တေလႆႈပဵၼ်တၢင်းၽိတ်းၵၼ် ထႅၵ်ႇၵၼ် ဢမ်ႇသိၼ်သႂ်ၶႃႈ။ ၵူၼ်းႁဝ်းၶႃႈၼႆႉ လွင်ႈႁၵ်ႉလွင်ႈပႅင်းၼၼ်ႉ တေလႆႈမီးၶႃႈ။ လွင်ႈၸင်းၵၼ်ၼၼ်ႉ တေလႆႈဢူတ်းၶႃႈ။ ပေႃးဢူတ်းတၢင်းၸင်းၵၼ်ယဝ်ႉ တၢင်းႁၵ်ႉၵၼ် တေမီးမႃးၶႃႈ။ သူၸဝ်ႈႁဝ်းၶႃႈတင်းသဵင်ႈ ၽူဝ်မေးၵၼ်ၵေႃႈ ပေႃးဢမ်ႇဢူတ်းယိူၼ်ႉတေႃႇၵၼ်ၵေႃႈ တေပႅတ်ႈၵၼ်ၶႃႈယဝ်ႉ။ ပီႈၼွင်ႉၵၼ် ပေႃးဢမ်ႇဢူတ်းယိူၼ်ႉတေႃႇၵၼ်ၵေႃႈ တေလႆႈပဵၼ်တၢင်းၽၢတ်ႇယၢၼ်ၵၼ်ၶႃႈယဝ်ႉ။ ၼင်ႇႁဝ်းၶႃႈတင်းသဵင်ႈ တေလႆႈဢူတ်းယိူၼ်ႉတၢင်းတေႃးသႁဝ်းၶႃႈ ပေႃးတေဢမ်ႇမီးၼၼ်ႉ ၶႅၼ်းတေႃႈ ၽႂ်ၽႂ်ႁဵတ်းဝႃႈ ဢူတ်းယိူၼ်ႉသေၵမ်းၶႃႈ။ ၼႆႉပဵၼ်သပ်းလႅင်း တႃႇဢူတ်းယိူၼ်ႉ ၶေႃႈၵႂၢမ်း ပူႇတၢင်းတုၵ်ႉ ဢဝ်တၢင်းတုၵ်ႉၶဝ်ႁေႃးမႃးၶႃႈ။ ၵမ်းၼႆႉ ၶေႃႈသွင် သမ်ႉတေသပ်းလႅင်း လၢတ်ႈၼႄ ၶေႃႈၵႂၢမ်းတြႃးတၢင်းဢွၵ်ႇ ဢၼ်ၶိင်းတၢင်းဢွၵ်ႇႁေႃးၼၼ်ႉၶႃႈယဝ်ႉ။ ၵိုတ်း ဢၼ်ဝႃႈၼႆႉ ပဵၼ်ၵူၼ်းႁဵတ်းသင်ၵေႃႈ ႁႂ်ႈလႆႈၵိုတ်းလႆႈ ၵိုတ်းၸႂ်လႆႈဢၼ်ၼၼ်ႉၶႃႈ။ ယႃႇပေလူင်ပေလိုမ်းသေၵမ်းၶႃႈ။ ႁဝ်းၶႃႈႁဵတ်းၼႃး ပူႇတႅၵ်ႈမၼ်း ႁဝ်းၶႃႈႁဵတ်းၼႃးၼႆႉ ပေႃးဢမ်ႇၶုပ်း ပေႃးဢမ်ႇၵိုတ်းၸႂ်လႆႈၼႃးႁဝ်းၶႃႈၵေႃႈ ၼမ်ႉမၼ်းတေႁႅင်ႈယဝ်ႉ။ ပေႃးဢမ်ႇၵိုတ်းၸႂ်လႆႈ ႁႂ်ႈလႆႈလုမ်းလႃးထႅင်ႈ ပေႃးၼႆၸိုင် တႃႇတေလႆႈၵိၼ်ၶဝ်ႈမၼ်းလီလီၵေႃႈ ဢမ်ႇမီးၶႃႈ။ ႁဵတ်းသင်တေလႆႈၵိုတ်းၸႂ်လႆႈဢၼ်ၼၼ်ႉၶႃႈ။ ပေႃးဢမ်ႇၵိုတ်းၸႂ်လႆႈ ပေႃးၼႆၸိုင် မိူဝ်းၼႃႈမႃး ၵုမ်ႇဢဝ်လူင်ဢဝ်လိုမ်း ပေႃးၼႆၸိုင် တေဢမ်ႇလႆႈၵိၼ် တေဢမ်ႇလႆႈယမ်ႉၶႃႈယဝ်ႉ။ ႁဵတ်းၼႃးထႅင်ႈၼမ်ႉၵေႃႈ ဢမ်ႇလုမ်းလႃးၵေႃႈ တေၸၢင်ႈႁႅင်ႈ။ ႁဵတ်းႁႂ်ႈမၢႆထႅင်ႈၵေႃႈ ၶဝ်ဢႃႈ ယဵဝ်ႈယႃမၼ်း ၸၢင်ႈပေႉၵိၼ်ၶဝ်ႈၵႂႃႇ ဝၼ်းတႃႇမိူဝ်းၼႃႈ။ ၽူႈမႃးႁဵတ်းၵၢၼ်ဢႁိူၼ်းတႃယေးသေတႃႉၵေႃႈ ၽူႈဢမ်ႇၵိုတ်းၸႂ်လႆႈ မေး မေးဢမ်ႇၵိုတ်းၸႂ်လႆႈ ၽူဝ်ၵေႃႈ ဢမ်ႇတေပဵၼ်ဢႁိူၼ်းတႃယေးၶႃႈ။ ဢၼ်ၼၼ်ႉ တေလႆႈၵိုတ်းၸႂ်လႆႈၶႃႈ။ ပေႃးဢမ်ႇၵိုတ်းၸႂ်လႆႈ ၶႆႈၸႂ်ထိုင် ပေႃးၼႆၸိုင် ပဵၼ်ဢၼ်ယၢပ်ႇၶႃႈယဝ်ႉ။ ဢူတ်းၸိုင်ဢမ်ႇဢူတ်း ၵိုတ်းၸိုင်ဢမ်ႇၵိုတ်း ပေႃးၼႆၸိုင် ပဵၼ်ၵူၼ်းၵႂႃႇမိူဝ်းၼႃႈၼႆႉ တႃႇတေႁၢဝ်ႈသၢင်ႈႁူဝ်ႁူင်ၼႆႉ ၵူၼ်းဢွၼ်ႇတေႃႇၵူၼ်းလူင်ၼၼ်ႉ ဢမ်ႇတေ တႃႇတေႁတ်းတီႈၶႅမ်ႉၶႅင်ၼႆႉ ဢမ်ႇတေႁၢင်ႈတေမီးၶႃႈ။ ပေႃးသူၸဝ်ႈႁဵတ်းၵၢၼ်ႁႂ်ႈၶုၵ်းၸႂ်လႆႈ ၵိုတ်းၸႂ်လႆႈၵၢၼ်ႁႆႈ ႁဵတ်းၵၢၼ်ၼႃး ၵိုတ်းၸႂ်လႆႈၵၢၼ်ၼႃး သူၸဝ်ႈပဵၼ်ၶဝ်ႈဝၢၼ်ႈၵူၼ်းမိူင်းၵေႃႈ ၵိုတ်းၸႂ်လႆႈၵၢၼ်ဢၼ်တႃႇသူၸဝ်ႈတေလႆႈၵိၼ်လႆႈလူႇလႆႈထၢမ်းၼၼ်ႉ ၶႅၼ်းတေႃႈ သူၸဝ်ႈယႃႇလူင်လိုမ်း ၵိုတ်းဢူတ်းသွင်ၶေႃႈဝႆႉၶႃႈယဝ်ႉ။ လႃႈမိူဝ်ႈၼႆႉ သုတ်းပၢႆႁၢႆၵႂၢမ်း လွင်ႈတၢင်းမၼ်းမီးၼင်ႇၼႆ ၵႆၵေႃႈမိူဝ်းလွႆးလွႆး ၸမ်ၵေႃႈမိူဝ်းလွႆးလွႆးၶႃႈ ပီႈၼွင်ႉႁဝ်းၶဝ်တင်းသဵင်ႈၼႆႉ။ ယဝ်ႉ ၵမ်းၼႆႉ သၢႆသႅင်တြႃး ယိူင်းပျႃးမိူဝ်းလႄႈ ၽႄပၼ် ဢၼ်ပဵၼ်ၵႃႈ ဢၼ်ပဵၼ်ႁေမႃတေႃႇၶၼ် လၢၼ်ႉၼႃႈၽႃပေႃးၶဵဝ်ၸၢဝ်း ငဝ်းၵုင်းယၢဝ်း သၼ်လွႆၵွႆၵႆ မိူင်းၵူၼ်း တူၼ်းလွႆပေႃးသွမ်သီႇရိ ၸိၵ်းလွႆပေႃးၵႆ ယၢၼ်တိူင်းၸႄႈလွႆ ၵမ်ႈပဵၼ်ဝိူင်းၶုတ်းမွင်း မႄႈလႄႈလွႆ ငၢႆးၶဝ်ယိူင်းၶုတ်းလိၼ် ၵွႆးၵႃႈ ယင်းမီးလွႆတီႈၼိုင်ႈ ၵႆၵေႃႈၵႆၼႃႇ ႁေမႃတေႃႇတွင်ႇ ဢရိယသႃႇဝႆႉလူင် သိမ်ႇၸိုင် ပေႉၵႆဝၢၼ်ႈၵႆမိူင်း လွႆလွမ်ပဵၼ်ဝိူင်း ပဵၼ်ၼႃႈမိူဝ်းၼၼ်ႉ ဢၼ်ပဵၼ်ၼႃႈမိူဝ်းၼၼ်ႉ ပဵၼ်ႁေမႃတေႃႇတွင်ႇ ဢရိယသႃႇဝႆႉလူင် လိမ်ႇသႅၼ်မႂ်ၼၼ်ႉ ယင်းမီးၸိူဝ်းၶဝ်ၸၢင်ႈပၢႆးသဝ်းၵိၼ် ပဵၼ်ႁိမ်ႁိမ်ႁိုၵ်းငႃး ၸၢႆးယူႇဝၼ်းဢမ်ႇၽၢၵ်ႇ ၸၢင်ႉၵေႃႈမီးယူႇ 500 တဵမ် မႃးတဵမ်ပၢႆဢတူဝ်ႁေႃၶမ်း ငမ်းမႃးၸွမ်ပဵဝ်ၵႂၢင်ႈၵေႃႈ ၸၢင်ႉမႃး ၸၢင်ႉၶုၼ်ၼႃႇၽွင်ဢုပ်ႉပိူင်ႇ ၸၢင်ႉၽိူၵ်ႇတူဝ်ၼိုင်ႈ ယူႇဝႃႈသင် တေႃႇဝႃႈၼႃႈသႃႇဝႆႉလူင် လိူင်ႇၵႆမိူင်း ပဵၼ်ၼႃႈမိူဝ်ႈၼၼ်ႉ ၸၢင်ႉၽိူၵ်ႇၵေႃႈ ၸွင်ႇလၢတ်ႈပၼ် မူႇမၢတ်ႈပရိသၢတ်ႈ ၵရိတ်ႉတင်းလၢႆ မိူဝ်ႈၼႆႉၵေႃႈ တေမိူဝ်းလဵဝ်မိူင်းၵူၼ်း မိူဝ်းတဵဝ်းမိူင်းၵူၼ်း ၶိင်ႇယၢမ်းသၢႆဢမ်ႇၵႃႈတူၵ်းၵွၼ်ႇယဝ်ႉ ဢွၼ်ၵၼ်ၵိၼ်သဝ်းတႃႉ ဢွၼ်ၵၼ်ၵိၼ်သဝ်း သဝ်းတႃႉ ဝႃႈၵႃႈတပႄးႁဝ်းတင်းလၢႆ ဢွၼ်ၵၼ်သဝ်းၼႂ်းလူင်ဝၢႆး တေႃႇတၢင်းမႆႉႁူၵ်းသၢင်ႈၵၢၼ်ၵူင်ၼေႃႈ။ ၵွႆးၵႃႈ ၵေႃႈလႆႈမိူဝ်းလဵၼ်ႈမိူင်းၵူၼ်းလူးၵွၼ်ႇ မိူဝ်ႈၼႆႉ မိူဝ်ႈဝၼ်းၵေႃႈတႃႇ မိူဝ်ႈဝၼ်းၵေႃႈၸႃႉ မိူဝ်ႈၵေႃႈသႃႇ ဝၼ်းၵေႃႈသႃႇ ဢွၵ်ႇဝႃႈ ၼေႃႈ မိူင်းၵူၼ်းၼႂ်းၸီးဝိတ်ႉမူၼ်း မိူဝ်ႈၼႆႉ ၵေႃႈတေမိူဝ်းလဵၼ်ႈပိုၼ်ႉၸေးၵၢဝ်ႇ လိမ်ႇတူင်ႇ ပုၼ်ႈပရၢင်းၵွၼ်ႇလူးၵွၼ်ႇ ၼႆႉၵေႃႈ မႃးၸၢင်ႈႁႃၸၢင်ႈၽိူၵ်ႇ မီးႁိမႃးတႃႇတေႃႇတၢင်းဢႃႈ ၵၢမ်ႇပွတ်းမၼ်း တပႄးမီး 500 ဢႃႈ ပၢႆတူဝ် ပႃးမၼ်းၸဝ်ႈဢႃႈ မႆႈ မၼ်းၸဝ်ႈလၢတ်ႈပၼ်တပႄးမၼ်းဝႃႈ ၵေႃႈတေမိူဝ်းလဵၼ်ႈမိူင်းၵူၼ်းၼႆဝႃႈ ၵွႆးၵႃႈ သူပႂ်ႉၼႆၼႃႇ ယူႇၼႂ်းလူင်ၼႂ်းၶိူဝ်း ပႂ်ႉၵဝ်ၼႃႈ ၶမ်းၸူဝ်ႈၵေႃႈမႃးယူႇၼႆ မၼ်းၸဝ်ႈလုၵ်ႉမႃးၼႆ မၼ်းၸဝ်ႈၵေႃႈၶိုၼ်ႈၼၼ်ႉၵေႃႈ မႃးၼႆ ၸဝ်ႈၵေႃႈ မႃးဝႃႈတႃႇဝႃႈၼၼ်ႉ ပေႃးဝႃႈၵၢင်ၼႂ်မႃးၼႆ မၼ်းၸဝ်ႈၵေႃႈမႃးၵမ်းလဵဝ်ၵေႃႈ မႃးၵမ်းၼႆႉ ပတ်ႉပတ်ႉဢွၵ်ႇမႃးၵမ်းၼႆႉ သမ်ႉမႃးၺႃးသူၼ်ဢွႆႈၼၢင်းၼႃႇၵမ်းၼႆႉ။ ပေႃးၺႃးသူၼ်ဢွႆႈၼၢင်းၼၼ်ႉၼႆႉ ၼႆၵေႃႈ မၼ်းၵေႃႈမႃးၵိၼ်ဢႃႈ ၵိၼ်ဢွႆႈ ၵိၼ်ၵူၺ်ႈ ထူၺ်ႈၽၵ်းပၵ်း ၸၢၵ်ႈၽၵ်းၼွႆႉ သွႆးထူဝ်ႇတႅၵ်ႇ မွင်း မိူင်းၶဝ်ႈၵၢပ်ႇ တၢပ်ႇၽၵ်းပိုၵ်း ၵိၼ်မူတ်း ၵိၼ်ၵိၼ်ယဵဝ်ႈယဵဝ်ႈ ၵိၼ်ၵိၼ်ၶီႈၶီႈ ၵိၼ်ၵိၼ်ယဵဝ်ႈယဵဝ်ႈ ၵိၼ်ၵိၼ်ၶီႈၶီႈ တီႈၼႂ်းသူၼ်ၼၼ်ႉ သမ်ႉပေႃးဢမ်ႇၵိုတ်းၸၼ် သင်ၵၢင်ဝၼ်းၵေႃႈ ၸၢႆးမၼ်းၵေႃႈ သွင်ႇမိူဝ်း ၶဝ်ႈမူၼ်ႈတႃႇတေႃႇတၢင်းပႅတ်ႈယဝ်ႉ။ ဝႃႈၵမ်းၼႆႉ ၸၢင်ႉၽိူၵ်ႇလူင်တူဝ်ၼႆႉ ၵမ်းၼႆႉ ၼၢင်းၼႆႉၵေႃႈ ထွမ်ႇတြႃးပွၵ်ႈမႃး ၽႅဝ်ႁိူၼ်းၼွင်ႉ ၶဝ်ႈၼႂ်ၵေႃႈ ၶႂ်ႈၵိၼ်ၼႃႇ ၸီႉပိူၼ်ႈ ၶဝ်ႈၼႂ်ၵေႃႈ ၶႂ်ႈၵိၼ်ၼႃႇ မႃးၵိၼ်ၶဝ်ႈၼႂ်ဢႃႈ။ ဢေႃႈ တြႃးဢၼ်ႁေႃးဝႆႉ ၵိုတ်းဢၼ်ဝႃႈၼၼ်ႉ ၵဝ်ႁဵတ်းသူၼ်လူင်ၼႆႉ ၵဝ်ပႆႇၵႂႃႇတူၺ်းသူၼ်ၼႆႉ ဢမ်ႇၸႂ်ႈ။ လူဝ်ႇၵိုတ်းၸႂ်လႆႈသူၼ်ၵဝ်တႄႉဢေႈ။ ၼၢင်းၼႆႉ ၵိၼ်ၶဝ်ႈၼႂ် ပတ်ႉဢဝ်ၵႂႃႇတူၺ်းသူၼ်ၵမ်းၼႆႉ။ ၽိူဝ်ႇၵႂႃႇတူၺ်းသူၼ် ဢဝ်ၸၢင်ႉမႃးၵွႆပဵၼ်မူတ်းဢေႃႈ။ ဢူဝ်း ၵဝ်ၵႂႃႇထွမ်ႇတြႃးၼႆႉ ၵႆႉႁေႃးဝႃႈ မိူဝ်ႈဝၼ်းၵႆႈၼႆႉ ႁေႃးဝႃႈဢူတ်း။ ပေႃးၵၢမ်ႇဢူတ်းၼႆႉ လႃႇၵေႃႈ ႁဵတ်းသုတ်းၵဝ်ၵူၼ်းဝႆႉဢႃႈ။ တိူဝ်းမႅင်ႇၵႃႈ ၵဝ်ၵူၼ်းထွမ်ႇတြႃးမႃးလူး ၵိုတ်းလူး ၵိုတ်းၸႂ်လႆႈၵၢၼ်ၵဝ် ဢူတ်းလူး လႆႈဢူတ်းတေႃးသၵဝ်။ မႃးႁၼ်ၸၢင်ႉလူင် ၵိၼ်ၵိၼ်ၶီႈၶီႈ ယဵဝ်ႈသူၼ်ၵဝ်ၼႆႉ။ ပေႃးၵၢမ်ႇဢူတ်းၼႆႉ ႁွင်ႉလႃႇလႄႈ ၽီၵေႃႈယိၼ်း ၵူၼ်းၵေႃႈယိၼ်းယဝ်ႉ။ ပိူၼ်ႈၵေႃႈမႃးပၼ်သင်ၵဝ်ၵဝ် လႃႇသမ်ႉပေႃးသဵင်ႈတင်းဝၼ်းၵေႃႈ ၽီတေမႃးပၼ်ၵဝ်ၵဝ် ၵူၼ်းၵေႃႈတေမႃးပၼ်သင်ၵဝ်။ ၵူၺ်းၵႃႈ မၼ်းၵိၼ်သဵင်ႈၵဝ် ၵိုတ်းလူး ၼႃႈလိၼ်ၼႆႉ ၵိုတ်းလူး။ မၼ်းၵိၼ်ဢၼ်ဢွၵ်ႇယဝ်ႉၵူၺ်းလူး။ မၼ်းၸႂ်ႈၵဝ်ႁၢပ်ႇဝႆႉႁၢပ်ႇဝႆႉ မၼ်းၸႂ်ႈၼင်လိၼ်ႁၢပ်ႇဝႆႉလူး ၼၵ်းၵေႃႈၵမ်ႈၼၵ်းၵႃႈႁိုဝ်။ ဢၼ်ၼႆႉတႄႉၵေႃႈ လႆႈၶိုၼ်းပူၵ်းၽႅင်ႁဝ်းၵႂႃႇ။ ၼၢင်းဝႃႈၼႆလႄႈ လိူၵ်ႈၵိၼ် လိူၵ်ႈၵိၼ်ဢၼ်မၼ်းသဵင်ႈလၢႆယူႇၼၼ်ႉ သမ်ႉမႃးၵိၼ်ယၢမ်းၼမ်ႉယဵဝ်ႈ ၸၢင်ႈဢၼ်ၼူၵ်ႉဢၼ်ဢွႆႈမၼ်းယူႇၼၼ်ႉ ၵိၼ်သုပ်းသီၼၼ်ႉၵႂႃႇသင်ၼႆ။ လိူၵ်ႈၵိၼ် လိူၵ်ႈၵိၼ် ဢၼ်တိူဝ်းမဵဝ်းလီၵိၼ် ၶိူဝ်းတႅင်ႇၼၼ်ႉ ၸၢင်ႈဝႃႈ ဢၼ်မဵဝ်းလီၵိၼ် မၼ်းမၢၵ်ႇပဵၼ်တႅင်ႇၼၼ်ႉ။ ပေႃးၼႆၵေႃႈ ပရိသၼ်ႇထေႇသမ်ႇၽႃႇသၵေႃႈ လွင်ႈလုၵ်ႉမိူင်းၽီ တုၶီတႃႇၼၼ်ႉ လူင်းမႃးတူၵ်းသႂ်ႇမိူဝ်ႈၼၼ်ႉၵမ်းလဵဝ်ၵမ်းၼႆႉ။ လူင်းမႃးတူၵ်းသႂ်ႇၵမ်းလဵဝ် ဢဝ်ၼၢင်းၼႆႉ ၵတ်းမူၺ်ႇလၢင်ႇသၢၼ်ႇၵႂႃႇၵမ်းလဵဝ်။ ဢေႃႈ ၶိုၼ်းပွၵ်ႈမႃးယဝ်ႉ မႃးယူႇၵႃႈႁိူၼ်းၼႆႉ။ ၵမ်းၼႆႉ သထေးသမ်ႉထၢမ်ဢႃႈ ပဵၼ်ႁိုဝ်လႃႇ ၼၢင်းသူၼ်မႃးမႄႈမိူဝ်ႈၼႆႉ။ ဢေႃႈ ၸၢင်ႉတဝ်ႇဢဝ်လႅဝ်သဵင်ႈမူတ်းယဝ်ႉၶႃႈ။ ပဵၼ်ႁိုဝ်လႃႇ မႃးၵႂႃႇထွမ်ႇတြႃးၼႆႉ။ ဢေႃႈ ၵိုတ်းၸႂ်လႆႈတႄႉ ၵိုတ်းၸႂ်လႆႈယဝ်ႉၶႃႈ။ တြႃးပႆႇယဝ်ႉ ၸၢင်ႈမႃးၶႃႈ ယင်းမီး။ မိူဝ်ႈလႃႇလၢႆၶေႃႈလႃႇ ၶႃႈၼႃႇၶႃႈ ၶႃႈဢူတ်းဢဝ်ၶႃႈ။ ဢေႃႈ တြႃးၶိင်းတၢင်းတူၵ်း ႁွင်ႉဝႃႈဢူတ်းၶႃႈဝႃႈ။ ၶႃႈၵေႃႈ ၵႃႈလႃႈ တြႃးၶိင်းတၢင်းတူၵ်းဝႃႈလႄႈ ၶႃႈၵေႃႈဢမ်ႇလၢပ်ႇၽႂ်ၶႃႈတႄႉ မႄႈဢိူၺ်း။ ၸဝ်ႈဝႃႈၼေႃႈ ၵူၼ်းထွမ်ႇတြႃးၼေႃႈ ဝႃႈၼႆလႄႈ ႁူႉ ၸဝ်ႈလၢႆးႁဝ်းၼႆႉ ပေႃးလႆႈ 2-3 လိူၼ်မႃး ပုမ်ပိုင်ႈဢဝ်ၼႃႇ ယႂ်ႇမႃးယဝ်ႉ ပိုင်ႈဢဝ်ဝႆႉ ၼၢႆးသထေးၼႆႉတႄႉ ၶျူပ်းမူတ်းၸႅတ်ႈ ၸႅတ်ႈႁွင်ႇ ဢလူဝ်ႇ လႅတ်းဢွၵ်ႇၵမ်းၼႆႉတႄႉ ႁႃႇလူဝ်ႇ လႅတ်းဢွၵ်ႇၵမ်းၼႆႉ လူၼေႃႈ လႅတ်းဢွၵ်ႇဢႃႈ ႁႃႇလူဝ်ႇၼႆႉတႄႉ ပႆႇတၵ်ႉသဵင်ႈ ၼၢႆးသထေးၼႆႉတႄႉ သိုဝ်ႉၶႆႈၶဝ်ႈတွင်းဢေႃႈ မေႃႁိုဝ် ႁိုဝ် 3 လိူၼ်ပႆႇတၵ်ႉသဵင်ႈ 4 လိူၼ်ပႆႇတၵ်ႉသဵင်ႈ 5 လိူၼ်ပႆႇတၵ်ႉသဵင်ႈ ထိုင်မႃး 6 လိူၼ်ၼႆႉ ဢမ်ႇတၵ်ႉသဵင်ႈ ၶဝ်တေပျႃးမႃးလဵဝ်ၼႃႇ။ ၼၢင်းၵေႃႈ ၵႂႃႇႁႆႈၵႂႃႇသူၼ် ၵူႈဝၼ်းၼၼ်ႉလႃႈ။ ၼၢႆးသထေးၼႆႉ ၸႂ်လႆႈဢမ်ႇလီလႃႈလူး။ ဢလူဝ်း ဝႆႉၶိုၵ်ႉယဝ်ႉ ၶိုၵ်ႉဢီႈလႄႈ မႃးပွႆႇလႅတ်းႁႂ်ႈၵဝ်ၼႆႉ။ မႄႈယိင်းၵေႃႉၼႆႉ လၵ်းလႃႈလူင်ၼႆႉ လၵ်းၼႃႇလူင်ၼႆႉ မႃးၼႃႇၼႆႉ တူၺ်းႁၢင်ႈတူၺ်းတႃၵေႃႈမႃးၼႃႇ တူၺ်းႁၢင်ႈတူၺ်းၽၢင်ၵေႃႈ တိုၼ်းမႃးၼႃႇလူး။ ၼၢတ်ႈဢေႈ မႄႈယိင်းၼႆႉဢေႈ တၵ်ႉသဵင်ႁဵတ်းၵိၼ်ႁူႉတူဝ်မႂ်း။ ၶိင်းႁိူၼ်းႁဝ်းၼႆႉ သိုဝ်ႉမႃးၵေႃႈ သိုဝ်ႉမႃးဝၼ်းၼၼ်ႉတႄႉ ႁိုဝ်ၵေႃႈ မၼ်းႁၼ်ဝႆႉလႅင်း သိုဝ်ႉမႃးၵႃႈ။ ဢၵျွင်းဢၵျၢမ်းမီးဝႆႉ ၼေႃႇလႃႇ မီးတင်းၼႃႈၵႃႈ မၼ်းၸင်ႇဝႃႈသိုဝ်ႉမႃး။ မိူဝ်ႈလဵဝ်ၼႆႉ မၼ်းလႆႈၸွတ်ႇၵိၼ်ၼမ်ႉၼႂ်းတဝ်ႈလူင်ၼႆႉ ၸွတ်ႇၵိၼ်ၶဝ်ႈၼႂ်းဢႅပ်ႇလူင် ၸွၼ်ႈၶႅပ်ႇၶၢင်ႈၵဝ် မၼ်းသမ်ႉပေႃးလႆႈၸပ်းတွင်ႉပႃးတူဝ်လူင်။ ၽူဝ်ၵဝ်ဢမ်ႇလႆႈဝႃႈ ၽူဝ်ႁႃးလူင်ၼႆႉ။ ဢီႈၼႆႉ မၼ်းသႂ်ႇဝႆႉ ပေႃးၵၼ်ႁႆႈ။ ပေႃးမၼ်းတေႁဵတ်းၼႆတႄႉ ယၢပ်ႇယဝ်ႉ။ ငိုၼ်းၶမ်းၼႆႉ ၵၼ်ႉဢွၼ်ၵၼ်ႁဵတ်း ၵႂႃႇႁဵတ်းႁႃမႃးလႆႈ ၵမ်ႉၶၢပ်ႇလႅတ်ႇဝႆႉ ၽူၼ်ယၢမ်း ၵၼ်ႉႁွင်ႇငိုၼ်းႁွမ်ၶမ်း သမ်ႉပေႃးတဵမ်ၵၢင်ႇတဵမ်တိုၵ်း သမ်ႉပေႃးတဵမ်ယေးတဵမ်ယွင် သွင်ႁႃႈ တေပဵၼ်သၢမ်ပိူၼ်ႈယဝ်ႉ။ ဢၼ်ၼၼ်ႉတႄႉ ပေႃးတေၽိတ်းၵၼ် တႅၵ်ႇထႅင်ႈၸၢတ်ႈၵၼ်မႃး ပေႃးၼၼ်တႄႉ ပေႃးဢီႈႁႂ်ႈမီးလုၵ်ႈမႃး ပေႃးၼၼ်တႄႉ တေတႅၵ်ႇၵၼ်ပဵၼ်သၢမ်သီႇပုၼ်ႈၼႃႇ မၼ်းလူၼ်ႉၼႃႇ ၶူဝ်းၶွင်ဢၼ်တႄႉ မၼ်းလူၼ်ႉၼႃႇ။ မိူဝ်ႈလဵဝ်တႄႉတႄႉ ပေႃးလုၵ်ႉထုၵ်ႇလုၵ်ႉပႅတ်ႈ တီႈမိူင်းပႃႇတိုၵ်းမႃးၼႆၵေႃႈ ပေႃးဢမ်ႇလုၵ်ႉပႅတ်ႈ မိူင်းတိုၵ်းမႃးၼႆၵေႃႈ ဢမ်ႇၸၢင်ႈႁိုဝ်။ တီႈသထေးၼႆႉ ဢလူဝ်း လူၼ်ႉၼႃႇ လူၼ်ႉၼႃႇ ႁႃး လူၼ်ႉၼႃႇယဝ်ႉ။ မႄႈၸၼ်လမ် ၶဝ်ႈမၢင်တႃၵေႃႈၵိၼ် ၶဝ်ႈမၢင်တႃၵေႃႈဢမ်ႇၵိၼ် ၶျူပ်းမူတ်းၸႅတ်ႈ ၸႅတ်ႈ ၼမ်ႉလႅတ်း တႃလႅတ်း ၼႃႈငဝ်တႃငဝ် ၸႂ်လမ်ႁင်းၽူဝ် ၶႂ်ႈၵူဝ်ၵေႃႈမီးပွၵ်ႈ ငွၵ်ႈတူၺ်းၼႃႈတႃ ၼမ်ႉသႃတႃဢမ်ႇသႂ် ၼၢႆးသထေးၼႆႉ ၶျူပ်းၶူမ်းလီလီၼေႃႈၼႃႇ။ ဢေႇ လႅတ်ႈၵႂႃႇ ဢေႇ လႅတ်ႈၵႂႃႇ ၵႂႃႇသူၼ်ဢဝ်ၼေႃႈ။ ၵမ်းၼႆႉ မႃးၼင်ႈၶုၵ်းၶဝ်ႁိမ်းၽူဝ်ႁေ သူဝႃႈသူ ဢၢမ်းၸႂ်သူတႄႉ ဢၢမ်းၸႂ်သူတႄႉ။ ဢၢမ်းၸႂ်သင်ႁဝ်းဢေႈ။ ဢၢမ်းဢိူဝ်ႈ ဢၢမ်းဢိူဝ်ႈ သိင်ႇသထေးဢိူဝ်ႈ ဢၢမ်းဢိူဝ်ႈ။ ဢၢမ်းၼေႃႈ ႁဝ်းၵူၼ်းၸၢႆးလူး။ ဝၢင်းလႄႈ တေဢမ်ႇလႆႈႁဝ်းၼႆ။ ၸႂ်ႈလႄႈ ၶႅၼ်းသူႇၵႂႃႇလႄႈၵေႃႈ လႆႈၼၼ်ႉၼႃႇသေ။ ဢၢမ်းဢႃႈ ဢၢမ်းႁဝ်း။ ၵႂႃႇပႃႈလင်မႃးၼႆႉ ၶဝ်ႈလင်သတၢင်းသူ သမ်ႉပေႃးတဵမ်ႁူၺ်ႈတဵမ်ႁွင်ႈ။ လွႆးလွႆးမႃးတႄႉ ၶဝ်ႈလင်သတၢင်းသူတႄႉ ႁူးလွင်ႈၵေႃႈဢမ်ႇတဵမ်လႄႈ။ ဢွၼ်တၢင်းၼႆႉ ၶဝ်ႈလင်သတၢင်းသူ သမ်ႉပေႃးတဵမ်ႁူၺ်ႈတဵမ်ႁွင်ႈ ၵပ်းႁူၺ်ႈၵပ်းႁွင်ႈ။ ဢဝ်ၼႆႉၵေႃႈ ဢွၼ်တၢင်းမၼ်းၼႃႇ ႁူးလွင်ႈၵေႃႈဢမ်ႇၵပ်းလႆႈဢႃႈ။ ႁဵတ်းႁိုဝ်လႄႈ ပဵၼ်ၼၼ် တေႁဵတ်းလႆႈၵႃႈ။ ဢွၼ်တၢင်းၼႆႉတႄႉ ပိူၼ်ႈဝႃႈ သုမင်ႇၵလႃႇသထေးဝႃႈ သုမင်ႇၵလႃႇသထေးဝႃႈ။ ပိတ်ႉၸေးၵိၼ်သမ်ႉပေႃးဢမ်ႇသဵင်ႈ ၸၢႆႇသမ်ႉပေႃးဢမ်ႇသဵင်ႈ ငိုၼ်းၶမ်းသမ်ႉပေႃးၶပ်ႉပွင်မိူဝ်ႈ ၼႃႈမႄႈပိူၼ်ႈသူႇ။ ဢဝ်ၼႆႉ ၵႂႃႇဝၼ်းတႃႇမိူဝ်းၼႃႈ သတၢင်းသူဢမ်ႇပဵၼ် ၼႃႈမႄႈႁဵၼ်းၼၼ်ႉ ဢမ်ႇလႆႈလႃႈ သူၶႃႈႁူႉ။ ယၢပ်ႇယဝ်ႉယဝ်ႉ ပဵၼ်ၵူၼ်းၸၢႆးၼႆႉ။ ဢိူဝ်ႈ သူဝႃႈၼၼ်ၼႃႇ။ ႁဝ်းမႆႈၸႂ်ယွၼ်ႉသူၼႆႉ။ မႆႈဝႃႈမႆႈဢႃႈ သူၶႃႈႁူႉ။ မႆႈၸိူင်ႉႁိုဝ်ဢႃႈ။ မႆႈၸိူင်ႉႁိုဝ် သူဢမ်ႇႁူႉတူဝ်ဢႃႈ။ ႁႃႉ သူဢမ်ႇႁူႉတူဝ်ဢႃႈ။ ႁူႉၼေႃႈ ပဵၼ်ၵူၼ်းဢမ်ႇႁူႉတူဝ်ၼႃႇ သထေး။ သူႁူႉတူဝ်ပဵၼ်ႁိုဝ်လႃႇ။ ၸၢင်ႈပဵၼ်ႁိုဝ်။ ႁူႉတူဝ်ယဝ်ႉၵေႃႈ လႆႈၸဵပ်းၵႂႃႇၼၼ်ႉယူႇၼႃႇ။ ၵႃႈဢၼ်ၼႃႈၸဵပ်းမိူဝ်ႈလဵဝ်။ မိူဝ်ႈလဵဝ်ၵေႃႈ လႆႈၸဵပ်း။ မႆႈဢိူဝ်ႈ။ ဢၼ်ၸဵပ်းႁူဝ်တိၼ်ၵႃႈ။ ၸဵပ်းၵႂႃႇလႃႈ။ ၸဵပ်းၸႂ်ဢိူဝ်ႈ။ ၸႂ်ၵေႃႈဢမ်ႇၸဵပ်း။ ၸႂ်ပႆႇၸဵပ်းၵႂႃႇၼႃႇ။ ပႆႇ။ ဢူဝ်ႈ ၼေႃႈ ၼႃတႄႉဢိူဝ်ႈၼေႃႈ သူၼႆႉ။ ၼႃၼေႃႈ ၶၢဝ်းၵတ်းမၼ်းသွၼ်ႉလီဝႃႈ ၼႃယဝ်ႉႁိုဝ်။ ၶၢဝ်းၵတ်းၵေႃႈယဝ်ႉ ၶၢဝ်းမႆႈၵေႃႈယဝ်ႉ သူလႆႈလဵၼ်ႈတိုၼ်းၼႃၼႆႉ။ ၼႃဢီႈသင်။ တင်းၼႃႈတင်းတႃ ဝႃႈၼၼ်လီဝႃႈ ဢမ်ႇႁူႉယူႇၼႆ။ သူတိုၼ်းႁူႉဢိတ်းဢႃႈၼႆႉ။ ႁူႉဢိတ်းၼႃႇ။ ဢမ်ႇၸႂ်ႈတူဝ်သူလူးၼေႃႈ ပဵၼ်တူဝ်ပိူၼ်ႈလူးၼေႃႈ။ တူဝ်ဢီႈသင်ဢႃႈ။ ဢေႃႈ ဢၼ်သူၵႂႃႇသိုဝ်ႉဢဝ်မႃး ဢမ်ႇတွၼ်ႈမီးတႄႉဢိူဝ်ႈ။ တွၼ်ႈမီးၼႃႇ ႁိုဝ် လႅတ်းၼႃႇ ဢိူဝ်ႈ သူၵေႃႈ။ လႅတ်းဝႃႈလႅတ်းဢႃႈ။ လႅတ်းပေႃးပူၼ်ႉၸိၵ်းပူၼ်ႉၸွမ် ႁဝ်းလွမ်တူၺ်းၼႆႉ။ ဢိူဝ်ႈ လႅတ်းဢိူဝ်ႈလႃႈ မႃးပဵၼ်ၵူၼ်းၸႂ်ႉၵူၼ်းသွႆလႄႈ ဢမ်ႇပဝ်ႇတိၼ်ပဝ်ႇမိုဝ်းသူၼႃႇႁိုဝ်လႃႈ။ ပဝ်ႇ ပဝ်ႇ ပဝ်ႇဢႃႈ ပဝ်ႇၵူႈမဵဝ်းဢႃႈ။ ၼႆႉၵေႃႈ ၵူႈပိူင်ဢႃႈ။ ဢၼ်ထိုင်တိၼ်ထိုင်မိုဝ်း မီးမဵဝ်းတႄႉၵမ်းၼႆႉ။ သူတႄႉ ဢဝ်မႃးတႄႉ ႁဝ်းပၼ်ႁဝ်းပဝ်ႇတႄႉ။ ပဝ်ႇတႄႉႁိုဝ်လႃႈ မၼ်းယင်းလႃႈ မၼ်းႁဵတ်း။ ဢိူဝ်ႈ မီးႁႃႉ ဢၼ်မၼ်းႁဵတ်း မဵဝ်းၼၼ်ႉၼႃႇ။ ဢၼ်ထိုင်တိၼ်ထိုင်မိုဝ်း မီးမဵဝ်းတႄႉၵမ်းၼႆႉ။ သူတႄႉ ဢဝ်မႃးတႄႉ ႁဝ်းပၼ်ႁဝ်းပဝ်ႇတႄႉ။ ပဝ်ႇတႄႉႁိုဝ်လႃႈ မၼ်းယင်းလႃႈ မၼ်းႁဵတ်း။ ဢိူဝ်ႈ မီးႁႃႉ ဢၼ်မၼ်းႁဵတ်း မဵဝ်းၼၼ်ႉၼႃႇ။ ပဵၼ်မဵဝ်းၼႆႉတႄႉ သုၼ်ႇတေႁဵတ်းႁိုင်ထိုင်တီႈမႃး။ ဢၢႆၵူၼ်းၵႂႃႇၸွမ်းမွၵ်ႇ ဢၢႆမွၵ်ႇၵႂႃႇၸွမ်းလူမ်း ဢၢႆၵူၼ်းၵႂႃႇၸွမ်းမွၵ်ႇ ဢၢႆမွၵ်ႇဢွၵ်ႇၸွမ်းလူမ်း သူၶႂ်ႈႁူႉ။ ၵူၼ်းမၼ်းလီၸွမ်းႁဝ်းၵေႃႈ လီသတိၵႂႃႇ သူၵေႃႈ။ ၵဝ်ယင်း ဢိူဝ်ႈ ႁဵတ်းသင်လႃႇ။ ၵဝ်ၼင်ႈၼင်ႈၼွၼ်းၼွၼ်းၵေႃႈ ဢိူဝ်ႈ ၵွပ်ႈပိူဝ်ႈသူၼင်ႈၼင်ႈၼွၼ်းၼွၼ်းၼၼ်ႉၼႃႇ သေ ဢၼ်ၼၼ်ႉၵေႃႈၼႆ။ ဢိူဝ်ႈ ၽိတ်းသင်လႃႇ။ ဢိူဝ်ႈ ၽိတ်းသင်ၼႃႇ ဢၼ်ၽိတ်းတႄႉ မၼ်းၽိတ်းသင်ၼႃႇ သီႇလီႇဝၢင်း သတၢင်းႁၢႆႉၼၼ်ႉ ဢိူဝ်ႈ သတၢင်းႁၢႆႉၵေႃႈ ဢမ်ႇႁဵတ်းၵူႈၸူၼ်ၵၼ်လႃႈ ႁဵတ်းၽူႈလၵ်ႉၵၼ်လႃႈ။ လၵ်ႉၵႆတႄႉ ဢမ်ႇၸႂ်ႈၼႃႇ လၵ်ႉဢဝ်ၼႂ်းႁိူၼ်းၼႂ်းယေးၼႆႉဝႆႉၼႃႇ။ ၸူၼ်ဢဝ်တီႈၼွၼ်းၼႆႉ ဢိူဝ်ႈ ၸူၼ်ဢဝ်သင်တီႈၼွၼ်း လၵ်ႉသင်ႁိမ်းတီႈၼွၼ်းၼႃႇ။ လၵ်ႉႁဵတ်းတၵ်ႉပွင်ဢဝ်မႃး ဢႃႈ ႁူႉၸၵ်းတီႈပွင်ႁဵတ်း သူလၢတ်ႈသိုဝ်ႈသိုဝ်ႈလူးဢေႈ။ ၸႂ်ႈႁဝ်းလၢတ်ႈသိုဝ်ႈဢႃႈ။ လၢတ်ႈသိုဝ်ႈလႄႈ ၽိတ်းၸႂ်ယဝ်ႉ။ ၽိတ်းၸႂ်သင်ဢႃႈ။ ႁဝ်းလၢတ်ႈသိုဝ်ႈသိုဝ်ႈ ပေႃးသူဢမ်ႇၵူဝ်ၽိတ်း ပေႃးသူဢမ်ႇၽိတ်းၸႂ်တႄႉ ႁဝ်းလၢတ်ႈဢိူဝ်ႈ။ လၢတ်ႈလႄႈ ၽိတ်းၸႂ်သင်ဢႃႈ။ မိူဝ်ႈလဵဝ်ၼႆႉ ဢီႇလုၵ်ႈၶႃႈၼႆႉ ဢဝ်မီမႃးဝႆႉၼႂ်းလုၵ်းဢႃႈသူ။ ဢမ်ႇသင်ႇထုၵ်ႇယၢႆးၼႃႈသူဢႃႈ။ ဢဝ်မႃးဝႆႉတီႈႁႃႉ။ ဢဝ်မႃးဝႆႉဢိူဝ်ႈ။ မီၼႆႉမႃးၽၼ်းမႂ်း။ မီလႄႈ မႃးဝႆႉၼႂ်းလုၵ်းၼႆႉ။ ၼၢဝ်ယဝ်ႉၵေႃႈဝႃႈ ဢဝ်ၵႂႃႇသၵ်းတူႇမွၵ်ႈလူး။ မီး မီးဢႃႈ မီး ၵႂႃႇသူၼ်ၼွႆႉႁူၺ်ႈ။ ၵႂႃႇသူၼ်ၼွႆႉႁူၺ်ႈ။ မိူဝ်ႈၵႂႃႇမႃးၵေႃႈ ဢမ်ႇႁၼ်ပႃးၵႂႃႇ မီးဢႃႈ။ ႁူႉလူး ၶဝ်ထၢင်ႇပႃးသူၼ်ၼေႃႈဢႃႈ။ ဢမ်ႇႁၼ်ၼႆႉ မီးသင်ဢႃႈမႃး မီးမႄႈမီးပေႃႈ။ ႁူႉ မီးသင်ဢမ်ႇႁူႉ။ ဢၼ်ၼၼ်ႉလႆႈမႃးတူၺ်း ဢိူဝ်ႈ မီးယႃႈၼႃႈၽူဝ်ယူႇၼႆႉ။ ဢိူဝ်ႈၼေႃႈ မၼ်းပႃးၵႂႃႇၼေႃႈ။ ပႃးယူႇ ဢမ်ႇႁၼ်ယူႇ။ သူပႆႇႁူႉတီႈပွင်ႇၼေႃႈ။ ဢူဝ်ႈ ၵူၼ်းၼႆႉၵေႃႈ မီးမႃးၼႆႉ။ ၵမ်းၼႆႉ ႁဝ်းလၢတ်ႈ သူ လုၵ်ႈႁႃးလႆႈမၢၼ်ႇဢေႃႈ သူ။ မၢၼ်ႇဢေႃႈႁႃႉ။ မၢၼ်ႇဢေႃႈ။ ပႃးလႆႈၽႂ်လႃႇၼႆႉ၊ ပႃးလႆႈၽႂ်။ ဢမ်ႇႁူႉဢေႈ။ ၼွၼ်းလႂ်လႃႇ သူဝႃႈ။ ၼွၼ်းလီၼွၼ်းမၼ်းဢေႃႈ။ ပဵၼ်ၼႆၼႃႇ ပေႃးဝၢင်းသူ ႁဝ်းတိုၼ်းဝၢင်းသူ တေမိူဝ်ႈလႂ်။ ၼွၼ်းၼႂ်းလႄႈ ၼွၼ်းၼႂ်းလႄႈသူ။ သူၼွၼ်းၼွၵ်ႈၵေႃႈလႆႈ ၼွၼ်းၼွၵ်ႈၵေႃႈလႆႈ။ ပဵၼ်ၼႆဢေႃႈ သူဝႃႈ။ မီးၼႆႉ ၸမ်ယႃႈၼႃႇဢေႃႈ ၵမ်းၼႆႉ။ ဢေႃႈ သူထၢင်ႇၵဝ်ၼွၼ်းလူၺ်ႈၼႆႉ။ ၼွၼ်းလူၺ်ႈၼႃႇ၊ ၵၢင်ဝၼ်းထွင်ႇၼႆႉ မၼ်းပဵၼ်ယူႇ။ လူမ်းထွင်ႇလႄႈ ပုမ်ၵွင်ႈ ၵၢင်ဝၼ်းထွင်ႇလႄႈ တွင်းၵႂ်ႈၵႂႃႇ။ ၵွပ်ႈၸႂ်သူၼွၼ်းလူၺ်ႈၵေႃႈ ၵဝ်တိုၼ်းႁဵတ်းလႆႈၼႃႇ သထေး။ သူႁဵတ်းၼႃႇ၊ သူႁဵတ်းၵေႃႈ ႁဝ်းဢမ်ႇဝႃႈလူး။ မႅင်းမီးၸပ်းႁူဝ်လႄႈ ပဵၼ်ယူႇ။ ၵူၼ်းၼႆႉ မီးၽူဝ်လႄႈ မႃးၼႆႉမေႃႈ ဢဝ်ဢၢင်ႈၵျႃႉႁဝ်း။ ႁဵတ်းႁိုဝ်ၵေႃႈ သူတေၼႄၵဝ်ၼႆႉၼေႃႈ။ ၼႄ ၼႄ ၼႄ။ သူတိုၼ်းယုမ်ႇႁဝ်းဝႃႈၼႆ။ ယုမ်ႇဢေႃႈ ယုမ်ႇဝႃႈယုမ်ႇဢႃႈ၊ ၵူၼ်းၼုမ်ႇလႄႈ မႃးၼႆႉ တေဢၢမ်းၵျႃႉ။ ၼၢႆးသထေး ၼႆႉ ၵဝ်လၢတ်ႈၼႄသူ၊ ပေႃး 10 သူဢမ်ႇယုမ်ႇ 20 သူဢမ်ႇယုမ်ႇ သူၵႂႃႇႁွင်ႉ ပီႈတႃႇမတႃႇလႃႈ။ ပဵၼ်ၽႂ်ၼွၼ်းႁဵတ်းၵေႃႉၼၢင်းၼႆ ၸႂ်ႉပီႈတႃႇမတႃႇလႃႈ။ ၵေႃႈသူၵႂႃႇႁူႉ ႁဵတ်း သူဢမ်ႇႁဵတ်း ၸမ်ႁူမေႃႈတွင်းၼႃႇ ၵူဝ်ဝၢင်း။ ပေႃးပီႈတၢင်ႇသမ်ႉဝႃႈ ႁင်းသူၼႆႉ တႄႉၵပ်းၶဝ်ႈႁူမႃး ႁၢင်ႈလႆႈၽိတ်းၵၼ် ပၢၵ်ႇၼႃႈပိူၼ်ႈၼႃႇ။ လူဝ်ႇႁဵတ်းႁႂ်ႈပွင်ႇႁၢင်ႈ။ ႁဵတ်းလူး ပေႃးလႄႈ ႁွင်ႉပီႈတၢင်ႇမႃးလႄႈ။ သူၵႂႃႇႁွင်ႉမႃးလႃႈ ပေႃးၼၼ်။ ၵေႃႈၵႂႃႇႁွင်ႉ သူတေမႃးၵေႃႈ သဵင်ႈယၢၼ်ႇပီႈတၢင်ႇဢႃႈ မၼ်းလီ။ သူၵေႃႈၵႂႃႇႁွင်ႉလႄႈ။ ပေႃးပီႈတၢင်ႇမႃးတၢင်ႇ သမ်ႉဝႃႈၵႂႃႇတၢင်ႇမဵဝ်း သူသဵင်ႈယၢၼ်ႇၵၼ်မႃး တွင်းတၢင်းဢႃႈ သူတေဝႃႈၼႆဢႃႈ။ ဝႃႈလႃႈ သူၵႂႃႇလႃႈ ၵႂႃႇသဵင်ႈယၢၼ်ႇဢႃႈ။ သူၶႂ်ႈဝႃႈ ဝႃႈလႃႈ ၵမ်းႁဵတ်းတႄႉၼႃႇၼႆႉဢေႃႈ။ ဢၢႆႈၵျွင်းမၢႆးၵေႃႈ ယင်းဢမ်ႇႁူႉၵေႃႈ ၸႂ်လူႉၸိူင်ႉၼႆ။ တူၵ်းၸႂ်ၸွၵ်ႇၵွၵ်ႇၵၼ်ဝႃႈၵႃႈ။ မၼ်းပဵၼ်တူၵ်းၸႂ်ၸွၵ်ႇၵွၵ်ႇၵၼ်ဝႃႈၼႆ၊ ပေႃးသတၢင်ႇၵေႃႈ ဢမ်ႇတူၵ်းၸႂ်ဝႃႈၼႆ။ မၼ်းၸႂ်တႄႉၵေႃႈ တိုၼ်းႁႅင်းတႄႉၼႃႇ သထေး။ သူဝႃႈတႄႉ ႁဝ်းႁွင်ႉပီႈတၢင်ႇမႃးႁိုဝ်။ ႁွင်ႉမႃးလႄႈ။ ႁွင်ႉပီႈတၢင်ႇမႃးတၢင်ႇၵေႃႈ။ ပေႃးဝႃႈမၼ်းပဵၼ်သူလႄႈ တေႁိုဝ်။ ငိုၼ်းၶမ်းၼႂ်းၼႆႉ ၵႂႃႇဢဝ်ႁႂ်ႈမဵဝ်း ဢဝ်ပႃးယဝ်ႉ။ တိုၵ်ႉသမ်ႉၶၢမ်ႇပၢႆႈဝႆႉၵေႃႈ ႁဝ်းသမ်ႉသေလၢႆလူး။ ပေႃးသူပၢႆႈသမ်ႉ တေၸူးၵၼ်ၵႂႃႇဝႆႉၵေႃႈဝႃႈ မႃးပိူၼ်ႈမႃးပေႉႁဝ်းဢိူဝ်ႈလႃႇၼႆ။ တၢၵ်ႈမၢၼ်ႇၵေႃႈ ႁဝ်းႁၢမ်းဢႃႈ၊ တၢၵ်ႈမၢၼ်ႇၵေႃႈ ႁဝ်းသမ်ႉႁၢမ်းဢႃႈၼႆ။ သူႁဵတ်းလၢႆးၼႆတႄႉ လၢႆးၵူၼ်းၸၢႆး ၵူၼ်းပွၵ်ႈ မႄႈယိင်းလူင်။ ယႃႇႁဵတ်းၼၼ်ဢေႃႈ။ ပေႃးဝႃႈပဵၼ်ၵေႃႈ ႁဵတ်းဢမၢၼ်ႇၼႆၵေႃႈ ပႅၵ်ႉသၼ်ႇႁႃႈၸႅၵ်ႇပၼ် ႁႂ်ႈလႆႈလိုပ်ႈၶိုၼ်းမိူဝ်းဢေႃႈ။ ၸႂ်ႈႁိုဝ်လႃႇ။ ပေႃးဝႃႈမၼ်းၸႂ်ႈၵဝ်ၼႆၵေႃႈ ႁႃႉ ဢဝ်ယူႇႁႃႉ ပေႃးတူၺ်းမိူဝ်းၼႃႈ ထၢၵ်ႇၶႃးပၢႆ သူတေဝႃႈႁိုဝ်လႃႇ။ ပေႃးဝႃႈၼၼ်တႄႉ ၸူမ်းဢႃႈ။ ၽႂ်ၵႂႃႇၸႂ်ႉမႃးတၢၵ်ႈ ပေႃးၼၼ်ၵေႃႈ ၵႂႃႇ ပတ်ႉဢဝ်မိူဝ်းသြႃႇ ပူႇမေႃ တီႈတၢင်ႇၵုင်ႇတႄႉ မႄႈသြႃႇမႃး မွၵ်ႈၶၢဝ်းလူင်ဢေႃႈ။ ဢေႃႈ ပူႇဢႃႈ ပူႇ။ မိူဝ်းၵႃႈႁိူၼ်းႁဝ်းၶႃႈ ၶႃႈလူး ၶႃႈၵေႃႈမိူဝ်းဢေႃႈ။ မိူဝ်းဢႃႈ မိူဝ်းဢႃႈ။ ၼၢင်းသထေးၶဝ် မႃးၵူႈႁဝ်းမိူဝ်းၼေႃႈ။ ဢေႃႈ ဢေႃႈ မႃးၶႃႈ။ မႃး ပူႇဢိူၺ်း ၼႆႉ လၢတ်ႈမႃးတၢင်းတၢင်းၼေႃႈ။ တီႈတၢင်ႇပူႇႁဝ်းၼၼ်ႉ မူတ်းတႃႉ ဢမ်ႇလူဝ်ႇၵူဝ်ဢၢႆ။ မၼ်းထုၵ်ႇတၢႆဝႃႈတၢႆ၊ မၼ်းထုၵ်ႇဢၢႆဝႃႈဢၢႆ၊ မၼ်းထုၵ်ႇယိပ်းဝႃႈယိပ်း၊ မၼ်းထုၵ်ႇယိပ်းဝႃႈယိပ်း၊ မၼ်းထုၵ်ႇဢဝ်ဝႃႈဢဝ်၊ မၼ်းထုၵ်ႇဢဝ်လႆႈဝႃႈလႆႈ၊ မၼ်းထုၵ်ႇမႆႈၵေႃႈဝႃႈမႆႈ၊ မၼ်းထုၵ်ႇၵတ်းဢူဝ်ႈလူဝ်ႇဝႃႈၵတ်း လူဝ်ႇလၢတ်ႈႁတ်းႁတ်း သူဢိူဝ်ႈ။ ဢမ်ႇလူဝ်ႇပႅတ်ႉ ဢမ်ႇလူဝ်ႇလႅၼ် ဢမ်ႇလူဝ်ႇႁႅၼ်တႃၵွင်ႉၵွင်ႉ ဢမ်ႇလူဝ်ႇဢဝ်ၵွင်ႉၶဵဝ် ဢမ်ႇလူဝ်ႇဢဝ်ၵွင်ႉၶိုၼ်ႈ။ ၼႆႉပဵၼ်တၢင်းၵႃႇလတၢၵ်ႈမႃးတႄႉ လူဝ်ႇလၢတ်ႈလႅင်းလႅင်း ၸႅင်ႈသိုဝ်ႈသိုဝ်ႈ ဢၼ်လႂ်ၸိုဝ်ႈလၢတ်ႈဢၼ်ၼၼ်ႉၼႃႇ ၵူဝ်ဝႃႈ။ တိုၼ်းႁဵတ်းၼၼ်သေသေ လၢၼ်ယိင်းၶႂ်ႈႁူႉ ဢမ်ႇႁဵတ်းၵူတ်ႉႁဵတ်းငဵဝ်ႉ ႁဵတ်းပွၵ်ႈႁဝ်းၼႃႇ။ ၼၼ်ႉၶႃႈ ၶႃႈၸူမ်းၼႃႇ။ ၶိုၼ်ႈမႃး။ ဢေႃႈ မႃးလႄႈ မႃးလႄႈ မႃးၶႃႈ ပူႇမႃးၶႃႈ။ ႁိူဝ်ႉ ဢၢင်ႈႁႂ်ႈႁိုဝ်ၼေႃႈ။ ဢေႃႈ ပူႇၵိၼ်ၶဝ်ႈမႃးၶႃႈၼေႃႈ။ ၵိၼ်ယဝ်ႉ လၢၼ်သထေးလူင်ဢိူၺ်း။ မၼ်းႁွင်ႉႁဝ်းမႃးၼႆႉ လူဝ်ႇတၢၵ်ႈၸိူင်ႉႁိုဝ်။ ၸႂ်ႈၶႃႈ။ ဢၢႆဝႃႈ ဢၢႆတူဝ်ၼၼ်ႉ တၢႆဝႆႉၶႃႈ။ ၼၢႆးသထေးၶႃႈဝႃႈ မိူဝ်ႈလဵဝ်ၼႆႉ မိူဝ်ႈၽိတ်ႈပူႇႁဝ်းမႃးၼႆႉ ႁႂ်ႈလႆႈတၢၵ်ႈတူၺ်းၵႃႈလႃႈၶႃႈဝႃႈ။ ၶႃႈၵႂႃႇ ဢဝ်မႄႈယိင်းမႃးၼႆႉ ႁဵတ်းႁိုဝ်ဢဝ်မႃးၼႆၵေႃႈ ပူႇႁဝ်းတၢၵ်ႈတူၺ်း။ မၼ်းမႃးၼႆႉ မၼ်းမႃးလီဢမ်ႇလီ ပူႇႁဝ်းတၢၵ်ႈတူၺ်း။ ဢၼ်မိူဝ်ႈလဵဝ်ၼႆႉ မၼ်းၸပ်းတွင်ႉပႃးတူဝ်ၽူဝ် ပဵၼ်ၽႂ်ၵေႃႈ လႆႈၼွၼ်းလူၺ်ႈ ပူႇႁဝ်းတၢၵ်ႈတူၺ်း။ တၢၵ်ႈသိုဝ်ႈသိုဝ်ႈၶႃႈဝႃႈ။ ၸၢင်ႈပဵၼ်သင်လႄႈ။ မဵဝ်းၼႆႉ မဵဝ်းလၢတ်ႈသိုဝ်ႈၶႃႈ မိူၼ်ၼင်ႇၶႃႈဝႃႈ ပူႇၸွမ်းတၢင်းႁႂ်ႈဢႃႈ။ ဢမ်ႇလူဝ်ႇၵူဝ်ၶႃႈ ၽူဝ်ၶႃႈၵေႃႈ မီးၵႃႈၼႆႈဢႃႈ။ လႅင်းၶႃႈ။ ၽူဝ်ၶႃႈ ဢမ်ႇလႆႈဝႃႈပဵၼ်ၽူဝ်ႁဝ်းၽူဝ်ၶႃႈမႃးၼႆၶႃႈယဝ်ႉ။ တၢၵ်ႈ တၢၵ်ႈၶိုၼ်းဝႆႉ။ ဢေႃႈ ဢေးၼႆႉ သိုဝ်ႉမႃး 4,000 ၶမ်းမိူဝ်ႈၼႆႉ တႅၼ်းၼီႈ 1,000 သိုဝ်ႉမႃးတႃႇ 1,000 တႃႇပဵၼ်တႅၼ်းၼီႈဝႃႈ 3,000 ႁွင်ႉၽၼ်ဝႃႈ ၸွင်ႇမၢၼ်ႇ။ ဢေႃႈ ၸႂ်ႈႁႃႉ။ ပဵၼ်လုၵ်ႈတုၵ်ႉၵတႃႇၼႃႇ ယူႇမိူင်းရမႃႇဝတီႇဝႃႈ။ ၵွႆးၵႃႈ မႃးယူႇၵၼ်ၼႆၼႆႉ လၢၼ်သထေးဢိူၺ်း မၼ်းၼၢင်းၸပ်းတွင်ႉပႃးတူဝ်ၼႆႉ မီးၽူဝ်ၼႃႇ။ မီးၽူဝ် မႅၼ်ႈဝႃႈၶႃႈလႃႇပူႇ။ မိူဝ်ႈဝၼ်းလိူၼ် 11 မူၼ်းၼၼ်ႉ ၸႂ်ႈၵူၼ်းဝႃႈ ပဵၼ်ၸၢင်ႉမႃးၵိၼ်ၶူဝ်းသူၼ်မၼ်းၼႃႇ။ ၵမ်းၼႆႉ ၸၢင်ႉမႃးယဵဝ်ႈၶူဝ်းသူၼ်မၼ်းႁဵဝ်ႈလႄႈ မၼ်းၼၢင်းၵေႃႈ ၵိၼ်ၽၢင်ႁႅၼ်းၼႂ်းယဵဝ်ႈၸၢင်ႉ။ ဢၼ်လူင်းမႃးတႄႇပရိၵ်ႈသၼ်ႇထေႇၼႆႉ ပဵၼ်သမ်ႇၽႃႇသၵွင်ႈ ဢလွင်းၶဝ်ၸဝ်ႈ ဝႃႈၼႆ။ လုမ်းလႃးလီလီၼႃႇ ယႃႇပႅတ်ႈဝူၺ်ႇပႅတ်ႈဝႃႈ ယႃႇၶႃႈ ယႃႇလႃႇ ယႃႇႁေႃႈ ယႃႇပေႃႉ ယႃႇႁႅမ်ၼႃႇ။ ၼႆႉတေမႃးထႅမ်မႃးသူးပႃႇရမီႇ တီႈသထေးၶဝ်ဢိူဝ်ႈ။ ဢေႃႈ ၵတ်ႉၵႃႈ ယၢင်ႇဝႃႈ ၶိင်းၼႆလႃႇၼေႃႈ။ ပဵၼ်ၼႆဢိူဝ်ႈ သူၼႄၵဝ်သေသေ။ ႁဝ်းၼႄသူလူး။ ဢဝ်ငူးယၢင်ႇလႅင်းပဵၼ်ႁဝ်းဝႃႈၼႆၼင်ႇ ႁဝ်းဢၢမ်းၵျႃႉဝႃႈၼႆၼင်ႇ လၢႆႁိုဝ်ၼေႃႈ။ ဢိူဝ်ႈ ၸူမ်းဢႃႈ ပၼ်ၶမ်းၶိင်း 8 ၶမ်း မိူဝ်းၶိုၼ်း ဢဝ်ပၼ်ဢဝ်မိူဝ်းၶိုၼ်း ယၢင်ႇၽုၵ်ႈမႃးၵမ်းလႄႈ သထေးမႃးတႃႉ ဢေႃႈ ယႃႇပူႇၼႃႇမႃးတႃႉၼႆၵေႃႈ ၼၢႆးသထေးမႂ်ႇဝႃႈ လုၵ်ႈယိင်းဢႃႈ ဢေႃႈ ယႃႇပေႃးၵႂႃႇသူၼ်ၸဝ်ႈမိူဝ်ႈၼႆႉ ၵမ်းႁဝ်းမႄႈလုၵ်ႈဢုပ်ႇၵၼ်ဢိတ်းၵွၼ်ႇ ဝၢတ်ႈလႃႇမႃး ၽွင်ႈမႃးဢုပ်ႇၵၼ် လုၵ်ႈယိင်းဢိူၺ်း ဢေႃႈ ဢိူဝ်ႈ မႂ်းၵေႃႈၵူၼ်းတၢင်ႇတီႈၼေႃႈ တီႈတၢင်ႇတၢင်း ၼၢင်းတၢင်ႇယၢၼ် ဢၼ်ၼၼ်ႉၸႂ်ႈ ဢိူဝ်ႈ မႄႈဝႃႈ ႁဝ်းပဵင်းၶႃ ႁႃးပဵင်းၶဝ်ႇ ၵဝ်ၵွႆးၵေႃႈဢမ်ႇဝႃႈ ပႃႈၼႃႈၼႃႈမႄႈပႃႈလင် မႂ်းၵေႃႈမႃးႁဵတ်းၵၢၼ်ႁိူၼ်းၵၢၼ်ယေးႁဝ်းၼႆႉၵေႃႈ သမ်ႉပေႃးတဵမ်တဵမ်ထူၼ်ႈထူၼ်ႈ ၵဝ်ၵေႃႈယူႇမူၼ်ႈသိူဝ်းၸႂ် ဢၼ်လႂ်ၵေႃႈ ၵဝ်ႁၵ်ႉမႂ်းတၢၼ်ႇႁူတၢၼ်ႇတႃတႄႉတႄႉ မႂ်းဢိူၺ်း။ ၵွႆးၵႃႈ မိူဝ်ႈလဵဝ်ၼႆႉ ပေႃႈမႄႈတေၶႂ်ႈထၢမ်လုၵ်ႈၵဝ် ဢၼ်လုၵ်ႈၵဝ် တူဝ်ဢမ်ႇၸႅတ်ႈဢမ်ႇသႃႇၼႆႉ မၼ်းပဵၼ်ၽႂ် ပဵၼ်မၢဝ်ႇၵေႃႉလႂ် ဢၼ်လုၵ်ႈယိင်းၵဝ်လႆႈ သူလႆႈလဵၼ်ႈၼႆႉ ပဵၼ်ၵေႃႉလႂ်။ ဢေႃႈ မီးၽႂ်ၶႃႈမႄႈ။ မီးၽႂ်ၼေႃႈ မီးၽႂ်ၶႃႈ။ ဢမ်ႇၸႂ်ႈဝႃႇလိင်ႇဝႃႇလ ပတိၵဝ သီရိထမ်ႇမ ၸိူဝ်းၼႆႉႁႃႉ။ ဢမ်ႇၸႂ်ႈၶႃႈ။ ဢေႃႈ ဢမ်ႇၸႂ်ႈသင်ႇလူႉသင်ႇသူႉသင်ႇသႂ်ႇၶဝ် ၸိူဝ်းၼႆႉၼေႃႈ။ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈသင်ႇသၢမ်ၶဝ် ဢမ်ႇၸႂ်ႈ ဢၢႆႈဢိင် ဢၢႆႈဢွင်ႇ ဢၢႆႈသွင်ႇ ဢၢႆႈမူး ၸိူဝ်းၼႆႉ ဢမ်ႇၸႂ်ႈၼေႃႈ။ ဢေႃႈ ဢမ်ႇၸႂ်ႈမႄႈ။ ဢေႃႈ ၽႂ်ၵေႃႈဢမ်ႇၸႂ်ႈၼေႃႈ။ ၵွႆးၵႃႈ လုၵ်ႈယိင်းၵဝ် လၢတ်ႈပၼ်မႄႈသိုဝ်ႈသိုဝ်ႈမႄႈ။ ဢၼ်ၼၼ်ႉလႄႈ လုၵ်ႈၵဝ်ၼႆႉၼေႃႈ ပဵၼ်ဝႃႇမိူင်းလႂ် ပဵၼ်ပေႃးႁၢင်ႈမိူင်းလႂ် ပဵၼ်ပေႃးမႆႈမိူင်းလႂ် ပဵၼ်ပေႃးႁိူၼ်းၵႃႈလႂ်ၼႆၵေႃႈ လၢတ်ႈပၼ်မႄႈဢိူဝ်ႈ။ ဢေႃႈ ၶႃႈဢမ်ႇလႆႈၼွၼ်းလူၺ်ႈၽူႈၸၢႆးၶႃႈလူး မႄႈဢိူၺ်း။ ဢေႃႈ ဢမ်ႇလႆႈၼွၼ်းၼေႃႈ။ မၢၵ်ႇတႃႁၼ်ၵၼ်လႄႈ ဢတုမ်ႉတိူဝ်ႉၵႂႃႇလႄႈ ႁဵၼ်းပဵၼ်မႃးၵႃႈၼေႃႈ။ ၸိူင်ႉၼၼ်ၵေႃႈ ဢမ်ႇႁူႉၶႃႈ။ ဢေႃႈ ဝႃႈလႃႈၵေႃႈ ၵႃႈၵႆႉမႃးလဵၵ်ႉ ၶႄႇၵႆႉမႃးလဵၼ်ႈၼႃႇ။ မႃးပွၵ်ႈၶႃႈ။ ဢၼ်တႄႉႁိူၼ်းတႄႉ မႃးယူႇၵႃႈၵႃႈသူၼ်ၼႆႉ။ ၵႃႈသူၼ်ၵေႃႈ ဢမ်ႇၵႃႈၶႃႈ။ ဢေႃႈ ဝႃႈလႃႈၵေႃႈ တီႈလႆႈလုၵ်ႈယိင်းၵေႃႈ ဢဝ်ပုမ်မူၼ်ႉမူၼ်ႉမႃးၼႃႇ ပဵၼ်ယူၼ်းၼႃႇ ပဵၼ်ထႆး ပဵၼ်တႆး ဢၼ်မႃးၼႃႇ။ ဢေႃႈ ၼၼ်ႉတႄႉ မၼ်းပဵၼ်သၽႃႇဝ ၸၢင်ႈပဵၼ်မႃးၶႃႈယဝ်ႉ မႄႈဢိူၺ်း။ ဢေႃႈ မႅင်းမူၼ်းၵႆႉၸပ်းႁူဝ် မီးၽူဝ်ၸၢင်ႈမၢၼ်ႈၵွၼ်ႇၼေႃႈ။ ၸႂ်ႈႁိုဝ်။ ဢေႃႈ ၼၼ်ႉၵေႃႈ ဢမ်ႇႁူႉၵဝ်ၶႃႈ။ ဢၼ်ယိင်းပိူင်တႃႇၶႅပ်းတႃႇၼၼ်ႉၼႆႉ လုၵ်ႈယိင်းၵေႃႈ ပိူင်ႁၢင်ႈလႆႈဢေႈ။ ဢၼ်ပိူင်မႃးၼႆႉ မိူဝ်ႈၵိၼ်ဢွႆႈ ၵႃႈၼႂ်းသူၼ်ၼၼ်ႉၵွႆးၶႃႈဢေႃႈ။ ဢွႆႈမိူၼ်ၸိူင်ႉယမ်းၽူၼ်ၼႆႉၼႆၶႃႈ လႆႈၼမ်ႉယမ်းမႃးသဵင်ႈၼႆ ႁႃၶဝ်ႈၵိၼ်ၼႆႉၵေႃႈ ၵတ်းၶၼ်ၵႂႃႇမိူဝ်ႈၼၼ်ႉၶႃႈဢေႃႈ။ လႆႈမႃး 6 လိူၼ်ယဝ်ႉၶႃႈလူး။ ဢိူဝ်ႈ ၼႆတႄႉ ဢၼ်ၼႆႉ ဢၼ်ၼႃႈၵေႃႈ လုၵ်ႈယိင်းမူႇဝႃႈယဝ်ႉ။ ၵွႆးၵႃႈ မိူဝ်ႈလဵဝ်ၼႆႉၵေႃႈ ပၼ်ၺၢၼ်ႇမႂ်းၼႃႇ။ ပေႃးဝႃႈမၼ်းပေႃႇပွၵ်ႈဢွၵ်ႇမႃးလႄႈ ၸဝ်ႈဝၢၼ်ႈၶုၼ်ၼႃးၶဝ် ၸႂ်သေႁွင်ႉထၢမ်ၼႆၵေႃႈ လူဝ်ႇဝႃႈၽႂ် ဝႃႈၵႃႈလႂ်ၵေႃႈ တေဢမ်ႇထုၵ်ႇပိူၼ်ႈ။ ဢူဝ်ႈ ဝႃႈတၢင်းၸၢၼ်းၼႆႉၵေႃႈ တေဢမ်ႇထုၵ်ႇ၊ ဝႃႈတၢင်းတူၵ်းၵေႃႈ တေဢမ်ႇထုၵ်ႇ၊ ဝႃႈတၢင်းဢွၵ်ႇၼႆႉၵေႃႈ ဢမ်ႇထုၵ်ႇ၊ ဝႃႈၶိုင်ႈၵၢင်ဝဵင်းၸိူဝ်းၼႆႉၵေႃႈ တေပႆႇထုၵ်ႇ၊ ပေႃးဝႃႈၶိုင်ႈၵၢင်ႁိူၼ်းတႄႉ ဢူဝ်ႈ ပိူၼ်ႈၼႆႉ ႁၢမ်ႈလူဝ်ႇၼႄမႄႈဝႃႈ၊ ႁႂ်ႈလူဝ်ႇလႆႈဝႃႈ ပေႃႈသထေးၼႆ ၶဝ်လႆႈဝႃႈ ၸႃႉ ၵၼ်ၼႆႉ။ ဢေႃႈ ဢၼ်ၼၼ်ႉတႄႉ ပေႃႈသထေးႁဝ်း ယင်းဢမ်ႇတီႉၼိူဝ်ႉတိူဝ်ႉၼင်ၶႃႈလူး မႄႈဢိူၺ်း။ တီႈမိူဝ်ႈဢဝ်ၶႃႈမႃး ႁႂ်ႈလႆႈမႃးယူႇလႆႈၵိၼ်ၼၼ်ႉၼႆႉ ပီပွင်းသမ်ႉ ပေႃးလႆႈပဵၼ် 5, 6, 7 ပီယဝ်ႉ။ တီႈမိူဝ်ႈတေၸႃႉဢဝ်မႃးဝၼ်းၼၼ်ႉၵေႃႈ ယင်းဢမ်ႇတိုၵ်ႉပွၵ်ႈတူဝ်တဝ်ႉမိူဝ်ႈလဵဝ်ၶႃႈ။ မီးမၢၵ်ႇတႃၵွႆးတႄႉၶႃႈယဝ်ႉ။ ပေႃးတွၼ်ႈတႃႇတေဝႃႈ ပၢႆမိုဝ်းတိုဝ်ႉၶိုၼ်းၼႃႇၶႃႈ လုၵ်ႈၵွႆးတႄႉ ဢူဝ်း ၵႆၸႂ်ၶႃႈ ၸႅတ်ႈၼမ်ႉတွင်မွၼ်ၶႃႈယဝ်ႉ မႄႈဢိူၺ်း။ တႃႇတေဝႃႈ ပေႃႈႁဝ်းဢမ်ႇႁဵတ်းလႄႈ သမ်ႉတေဝႃႈၼႄပေႃႈႁဝ်း၊ ပေႃႈႁဝ်းဢမ်ႇၼွၼ်းလူၺ်ႈ သမ်ႉတေဝႃႈ ၵႂႃႇထူၺ်ႈၸႂ်ၵပ်းပေႃႈႁဝ်းၼႆတႄႉ ၶႃႈလုၵ်ႈၼႆႉတႄႉ ဢမ်ႇမီးသူပ်းဝႃႈၶႃႈ မႄႈ။ ပေႃးၼၼ်ၼႆ မႂ်းဢမ်ႇၶႂ်ႈလႆႈငိုၼ်း မႂ်းဢမ်ႇၶႂ်ႈလႆႈၶမ်း ႁဝ်းတေတႅၵ်ႇၵၼ်ႁဵတ်းသၢမ်ပုၼ်ႈသီႇပုၼ်ႈဢေႃႈ။ ပေႃးဝႃႈလုၵ်ႈၼႆႉပဵၼ်သထေးၼႆၵေႃႈ မႂ်းတေဢမ်ႇလႆႈပုၼ်ႈဢေႃႈလႃႈ ၼူၵ်ႉတွင်ႉမႂ်းၼၼ်ႉ။ တူဝ်မႂ်းၵေႃႈ သမ်ႉတေလႆႈပုၼ်ႈဢေႃႈၼႃႇ။ ၶိုၼ်းၼႆႉၵေႃႈ လႆႈသွင်ပုၼ်ႈဢေႃႈ။ ၶႃႈပေႃႈသူလႆႈသွင်ပုၼ်ႈၼႃႇ ၶႃႈပေႃႈပုၼ်ႈပုၼ်ႈၼႃႇ မႂ်းၵေႃႈလႆႈသွင်ပုၼ်ႈၼႃႇဢေႃႈ။ လူၼေႃႈ ပေႃးမႂ်းႁတ်းဝႃႈၼႆ လီဝႃႈဢေႃႈမႄႈ။ လီဝႃႈ ဢိူဝ်ႈ။ ဢေႃႈ ဢမ်ႇပဵၼ်သင်ၶႃႈ၊ ၶႃႈတိုၼ်းဝႃႈလႃႈလႃႈၶႃႈယဝ်ႉ၊ ဢမ်ႇလႆႈႁဵတ်းပႅၵ်ႉၵေႃႈ ၶႃႈဢမ်ႇမေႃၼႄး၊ ဢမ်ႇလႆႈႁဵတ်းပႅၵ်ႉၵေႃႈ ၶႃႈဢမ်ႇမေႃသမ်ႇမုၵ်ႉၶႃႈ။ ဢၼ်ၼႆႉတႄႉ သုတ်းတီႈမၼ်းၵိူတ်ႇပဵၼ်လုၵ်ႈၼႂ်းတွင်ႉၼႂ်းသႆႈၶႃႈ၊ ၶႃႈဢမ်ႇၸၢင်ႈၵႂႃႇၵူၼ်းၸၢႆးလႂ် မႃးတုမ်ႉမႃးတိူဝ်ႉၶႃႈလူး မႄႈဢိူၺ်း၊ ၶႃႈတိုၼ်းဝႃႈၶႃႈ မႄႈဢိူၺ်း၊ ၶႃႈဢမ်ႇဝႃႈ။ ဢေႃႈ မႂ်းတိုၼ်းဝႃႈၼေႃႈ။ ဝႃႈၶႃႈ။ ပေႃးမၼ်းဝႃႈၼႆ ႁၢမ်ႈၸိၵ်းပၼ်ငိုၼ်းပၼ်ၶမ်းဝႆႉ။ ဢိူဝ်ႈ ဢမ်ႇၸႅၵ်ႇၵေႃႈ ဢမ်ႇၸႅၵ်ႇၶႃႈ၊ တိုၼ်းၸိူဝ်ႉပဵၼ်ၸိူဝ်ႉၶိူဝ်းၵူၼ်းၽၢၼ်ၼေႃႈၶႃႈလူး၊ ၶဝ်ၶၢမ်ႇၸိူဝ်ႉၶိူဝ်းၵူၼ်းမီးၶႃႈလူး မႄႈဢိူၺ်း။ မႄႈႁဝ်းၶဝ် ယွင်ႈမီးလႄႈမီး၊ မႄႈႁဝ်းၶဝ် ယွင်ႈပီးလႄႈပီး ဢိူဝ်ႈ ၶႃႈလူး၊ ၶႃႈတႄႉ ၶႃႈပဵၼ်ၵူၼ်းၽၢၼ်ဢေႃႈ။ ဢိူဝ်ႈ မိူဝ်ႈၼၼ်ႉၵေႃႈ သမ်ႉဝႃႈ ၵႃႈၶႅၼ်းဝႆႉလႄႈ ၵူၼ်းၼၼ်ႉၵေႃႈ ဝႃႈၼႆၼႃႇမႄႈ။ သမ်ႉၸူဝ်ႈႁိုဝ် မၼ်းဝႃႈပဵၼ်ၶိင်းသထေးၼၼ်ႉၼႃႇ။ မႄႈၼၢင်းသမ်ႉဝႃႈ ၸူဝ်ႈလႆႈလႄႈၵေႃႈ ပႆႇဢွၵ်ႇ ဝၢင်း 8 လိူၼ်မႃး 9 လိူၼ်မႃး 10 လိူၼ် ၵိူတ်ႇတႄႉၵမ်းၼႆႉ။ ၽႂ်ၵေႃႈဢမ်ႇၸီႉ ၽႂ်ၵေႃႈဢမ်ႇဝႃႈသင်ၵေႃႈ ၽႂ်ၵေႃႈဢမ်ႇဝႃႈ ၽႂ်ၵေႃႈဢမ်ႇၼႄ ပတ်းပေႃးၵိူတ်ႇမႃးပဵၼ်ၵူၼ်းတႄႉ လူဝ်ႇလူဝ်ႇႁၢင်ႈလီ ၸႃႉၼႃႇ ၵမ်းၼႆႉ လဝ်ႈၼႃႇယဝ်ႉ ၶႄႇၸႃႉတွၼ်းသုင်ၼႃႇ လုၵ်ႈသထေးၼႆႉ ၵမ်းၼႆႉ ယင်း လုၵ်ႈလၢၼ်ၼႃႇ ၼႆဝႃႈ လၢၼ်သထေး လၢၼ်သထေးၼႆႉ လဝ်ႈလီၼႃႇ ၵမ်းၼႆႉ ၵမ်းၼႆႉ ပေႃးဢမ်ႇၽိုၼ်ႉဢမ်ႇၽႆးလႆႈ လိူၼ်ပၢႆမႃးၼႆႉၵေႃႈ ယဝ်ႉဢႃႈ ၼႆၵေႃႈ ယၢမ်းမိူဝ်ႈၼၢင်းၵႂႃႇသူၼ်ၼႆႉၵေႃႈ ၼၢႆးသထေးဝႃႈ ဢိူဝ်ႈ ၼႆဝႃႈ မႄႈဝႃႈၼႆ လၢၼ်ၵဝ်ၼႆႉၵေႃႈ တေႁွပ်ႇၵႂႃႇတေဢူမ်ႈမိူဝ်ႈမႄႈဝႃႈၵႂႃႇလႃႈ မိူဝ်ႈၼၢင်းၶႂ်ႈၵႂႃႇသူၼ်ၼႆႉ ၵႄႈဝႄႈၵမ်းၵႂႃႇ ၵႂႃႇလႆႈမႄႈ မႃးပွၵ်ႈၼၢင်းၵႂႃႇသူၼ်ပႅတ်ႈၼႆႉ ၵႂႃႇမၢႆသူၼ် တွၼ်ႈသူၼ် လုမ်းလႃးသူၼ်ၼၼ်ႉဝႆႉ ဢလွင်း ဢလွင်းမႃးသၢင်ႈႁဝ်း သမ်ႉၶႂ်ႈၼႂ်းဢူႇသမ်ႉႁႆႈ ၵမ်းၼႆႉ သမ်ႉၶႂ်ႈမဵင်းမႃးၵႃႈ ၵမ်းၼႆႉ ၼၢႆးသထေး သမ်ႉဢိုၼ်လုၵ်ႈဢွၼ်ႇမၼ်းၼွၼ်း ဢိူဝ်ႈ ၼွၼ်းၼွၼ်း လႆႈၶမ်းဝၼ်းတႃသႂ် ၽိဝ်မႂ်ႇၶမ်းသုၵ်း ဢိူဝ်ႈ လုၵ်ႈၼႂ်းလုၵ်ႈႁူမ်ႈၽေႃႈဝႃႈ ၼွၼ်းလႄႈၸဝ်ႈ ၼွၼ်းလႄႈၸဝ်ႈ သထေးထဝ်ႈ ပျေႃႇမႃးလႄႈ ယိၼ်းႁႂ်ႈပဵၼ်ၸႂ် ၸဵတ်းၸဵတ်းၼႃႇ ယဵၼ်ယဵၼ်ဢိူဝ်ႈ မႃးယႃႇပေမေႃ ၶမ်းၵဝ်သထေးဢွၼ်ႇယၢဝ်း ၵေႃႈယႃႇႁႆႈ ယႃႇႁႆႈ ႁႆႈလီလီ ဢေႈ ဢူၺ်း လီလီ ၵမ်းၼႆႉ ဢမ်ႇၸႂ်ႈလုၵ်ႈသထေးႁဝ်းၵေႃႈ ၵဝ်တေတၢင်ႇ ၵဝ်တေႁွင်ႉပၼ်ၸိုဝ်ႈမႂ်း ၸၢႆးဢူႈမႂ်း ၼွၼ်းတႃႉ လုၵ်ႈဝႃႈလႃႈ လုၵ်ႈဝႃႈလိင် လုၵ်ႈသင်သိင် လုၵ်ႈသင်ၼူႉ ၵဝ်တေဢမ်ႇၸွမ်းႁူႉ ပေႃးတၵ်ႉၵႂႃႇ ပေႃးမႅၼ်ႈၵေႃႈ မႂ်းယဵၼ်တႃႉ ပေႃးတၵ်ႉၵႂႃႇ ၵေႃႉလႂ်ၸႂ်လႂ်ၵေႃႈ မႂ်းယဵၼ်တႃႉ မႂ်းပဵၼ်လုၵ်ႈၵေႃႉလႂ် တႄႉၼင်ႇဝႃႈ မၢၼ်ႇယႃႇ ႁႂ်ႈလႆႈယဵၼ်ၵႂႃႇ တႄႉၼင်ႇဝႃႈ ယၢမ်းၶိင်ႇၶႅၼ်း တေယဵၼ်ၼွၼ်း ယဵၼ်ၼွၼ်း လုၵ်ႈၵေႃႈၸၢႆးထွၼ်း လုၵ်ႈၸၢႆးငိုၼ်းၸၢႆးၶမ်း တေလႆႈမႄး တေလႆႈမႄး ၶမ်းၸၢႆးဢွၼ်ႇၸႂ်ငႄႈဢိူဝ်ႈ လုၵ်ႈသင်ဢိင်သင်ဢူႈ လုၵ်ႈသင်ၼူႉသင်သႃႇ လုၵ်ႈသင်ၸႃႇၶမ်းၸိုၼ်ႈ ယႃႇပေတဵၼ်းၼွၼ်းၵႃႈယၢမ်းၶိင်ႇၼႃႇဢိူဝ်ႈ။ လပ်းလႄႈ လပ်းလႄႈ ၶမ်းၵူမ်ႈ သႂ်ႇၽိဝ်မဝ်တုင်ယူင်း လုၵ်ႈဢၢႆႈၽူင်းဢိူဝ်ႈ လုၵ်ႈဢၢႆႈၽွင်း လုၵ်ႈဢၢႆႈတွင်း လုၵ်ႈဢၢႆႈၼူၺ်ႇ လုၵ်ႈဢၢႆႈသႅင် လုၵ်ႈဢၢႆႈၶမ်းလႅင် လုၵ်ႈဢၢႆႈၶမ်းပိူင်း လုၵ်ႈၶိင်းၶမ်းမိူင်းဢိူဝ်ႈ လုၵ်ႈၶိင်းၶမ်းထုၼ်းဢိူဝ်ႈ လုၵ်ႈၶိင်းမုၼ်းဢိူဝ်ႈ လုၵ်ႈၶိင်းမူၼ်း လုၵ်ႈယူၼ်းၼႃႇ လုၵ်ႈထႆး လုၵ်ႈတႆး လုၵ်ႈမၢၼ်ႈ လုၵ်ႈၶႄႇ လုၵ်ႈၵလႃး တၵ်းသဵၼ်ႈလႂ်ၵေႃႈ ဢမ်ႇၺႃးလႃးလႃးလႄႈ ပႆတၢင်းယဵၼ်လႄႈ ႁႂ်ႈယူႇဢႄႇဢႄႇ မႄႈမႂ်းၵႂႃႇသူၼ်ၵူၺ်ႈ ဢူႈမႂ်းၵေႃႈ ၼွၼ်းလူၺ်ႈပဵၼ်ၽလႂ်ၵႆႇ တၵ်းၵေႃႈလႂ်ၵေႃႈ ၸိုင်မႂ်းႁွင်ႉႁွင်ႉႁႆႈ ႁႆႈလႃႇၸဝ်ႈ ၼွၼ်းၼႆႉ ၼွၼ်းတႃႉ လုၵ်ႈၸိင်ႇၼႃႇဢိူဝ်ႈ လုၵ်ႈၵႃႇမိင်ႇ လုၵ်ႈဢိင်ႇတႃႇ လုၵ်ႈမႁႃႇ လုၵ်ႈမႁီႇ လုၵ်ႈမႁႃႇသီႇ တေလႆႈမႄး ၶမ်းယႃႇပေမေႃး လုၵ်ႈဢၢႆႈသေႃး လုၵ်ႈဢၢႆႈသိင်း ႁဵတ်းႁိုဝ်ပဵၼ်ၼႃႇ ၼႃႇယဵၼ်လူင်လၢင်မိူင်း ၵွၼ်းၵႅၼ်ႇလၢႆၸိင်ႇလႄႈ လုၵ်ႈငႃးပေႃႈမႆႈႁႃႉ လုၵ်ႈပေႃႈႁၢင်ႈ လႄႈတင်းလုၵ်ႈမႃးဝႃႈၼိူဝ်ၼေႃႈ။ ၼွၼ်းတေၼွၼ်းတႃႉ ၶမ်းတွၼ်းဝၼ်းၽူမ်သႂ် ၶမ်းတွၼ်းဝၼ်းၵူမ်သႂ် ၽိဝ်မႂ်ႇၶမ်းသၢၼ်းၼေႃႈ ၸွႆႈဝႃႈပၢၼ်ၸၢႆးယိူင်ႈၵိဝ်ႇလေႃႇ။ ၼွၼ်းလႄႈ ၼွၼ်းလႄႈၼႆဝႃႈ ၼွၼ်းလႄႈၶမ်းလုၵ်ႈလၢၼ်ၸဝ်ႈ ၼွၼ်းလႄႈၶမ်းမႃးလုၵ်ႈငႃးလႃႇလုၵ်ႈပိူၼ်ႈ ၼႃႇဝႃႈၼွၼ်းၵျေႃႇၶမ်းဝႃႈလုၵ်ႈယဵၼ်ယိင်း ဝႃႈၵေႃႈတိုၼ်းပႆႇယဵၼ်ဝႃႈ ပေႃးဝႃႈတၵ်းတီႈဢူးမၢၼ်ႇ ၸင်ႇၵွႆႈယဵၼ်ၼႂ်းလူင်းၼႆႉ တိုၼ်းဝႃႈၼႆဝႆႉလူး။ ၼွၼ်းလႄႈၼွၼ်းၼႃႇ ၼွၼ်းလႄႈၼွၼ်းတႃႉ လုၵ်ႈငႃးဝႃႈလႃႈဝႃႈလိင်ႇဢိူဝ်ႈ ယႃႇပေမေႃး ယႃႇမႃးလဵဝ်ၼွၼ်းလပ်းယူႇ ၽေႃးၽေႃးယႃႇႁႆႈ ပေႃးဢမ်ႇၸႂ်ႈလုၵ်ႈမၢဝ်ႇၵေႃႈ ပဵၼ်လုၵ်ႈပေႃႈမၢႆႈ ပေႃးဢမ်ႇၸႂ်ႈလုၵ်ႈပေႃႈမၢႆႈၵေႃႈ လုၵ်ႈပေႃႈႁိူၼ်း ပေႃးဢမ်ႇၸႂ်ႈလုၵ်ႈပေႃႈႁိူၼ်း လုၵ်ႈပေႃႈႁၢင်ႈ လပ်းလႄႈ ဢၢႆႈလုၵ်ႈၸၢင်ႉဢိူဝ်ႈ ယႃႇပေမေႃး တၢၼ်ႇၸၢင်ႇလွင်ႈ ၶမ်းယဵၼ်ၼႆႉ သေယူႇသေႃးသေႃး ႁွင်ႉႁႆႈသင်ယဝ်ႉ မၢၼ်ႇဢူႈမႅဝ်းလူးမႆႈ ဢၢႆႈလုၵ်ႈၸၢင်ႉဢႃႈမႆႈ ဢေႃႈ လေႃးၵ လေႃးၵ ၵဝ်ယင်းထၢင်ႇၽိတ်းၼိူဝ်ပိူၼ်ႈၵူၼ်းတင်းသဵင်ႈယူႇ။ ၵဝ်ယင်းထၢင်ႇၽိတ်းပိူၼ်ႈသေဢမ်ႇၵႃး ထၢင်ႇၽိတ်းပႃးၶိင်းသထေးႁိူၼ်းႁဝ်းယူႇ။ ဢၵျူဝ်းဝႃႈ ပီတၢင်ႇမႃးတၵ်ႉၵေႃႈမၢၼ်ႇယူႇႁွႆး ဢမ်ႇၸႂ်ႈၶဝ်ၶဝ်ႈၺၢၼ်ႇၵၼ်ၼႆလႃႈႁွႆး။ ၵဝ်ၼႆႉပဵၼ်ပရိယႄႇၽိတ်းႁွႆး ၵဝ်တေၸီႉၸွႆးၸွႆးၼိူဝ်ပိူၼ်ႈလႆႈ ဢၵျူဝ်းဝႃႈ ဢမ်ႇၸႂ်ႈဝႃႈလိင်ႇဝႃႈလႃႈ ပၼ်ႇတၵႃႇမိ သီႇရိထမ်ႇမသင်ႁွႆး။ ဢၢႆႈၵျွင်းဝႃႈ ဢမ်ႇၸႂ်ႈဢၢႆႈၼႆႉ ဢၢႆႈၼၼ်ႉ ဢမ်ႇၸႂ်ႈဢၢႆလႃႈ ဢၢႆၸဝ်ႈယဝ်ႉလႃႈ ပေႃးၵႂႃႇထၢင်ႇၽိတ်း ၸိူဝ်းပိူၼ်ႈၵေႃႈ ပဵၼ်ငရၢႆးၵူၺ်းယဝ်ႉ။ ဢမ်ႇၸႂ်ႈၵူၼ်းၸၢႆးတႄႉႁွႆး မၼ်းပဵၼ်တူဝ်သတ်းတႄႉႁွႆး။ ဢမ်ႇၸႂ်ႈလုၵ်ႈပေႃႈႁၵ်ႉ ဢမ်ႇၸႂ်ႈလုၵ်ႈပေႃႈမၢႆႈႁွႆး ဢမ်ႇၸႂ်ႈလုၵ်ႈမၢဝ်ႇ ဢမ်ႇၸႂ်ႈလုၵ်ႈပေႃႈႁိူၼ်းႁွႆး။ ဢၢႆႈၵျွင်းဢႃႈ ပေႃးလုၵ်ႈၼွၼ်းလပ်းလႄႈ ဢၢႆႈလုၵ်ႈၸၢင်ႉ ပေႃးလႆႈၵေႃႈ ၼွၼ်းလပ်းသမ်ႉၵေႃႈဢမ်ႇႁၢင်ႈ။ ဢူဝ်ႈ လုၵ်ႈၸၢင်ႉတႄႉ ဢူဝ်ႈ လုၵ်ႈသတ်းတႄႉ လုၵ်ႈသတ်းတႄႉ။ ဢေႃႈ ၸဝ်ႈဝႃႈႁိုဝ်ၼေႃႈ။ ၼႆယဝ်ႉ ၼႆယဝ်ႉ။ ၵွပ်ႈပိူဝ်ႈႁဝ်းၵေႃႈမၢၵ်ႈ ႁဝ်းၵေႃႈမီး တေႁွင်ႉတၢင်ႇၸွမ်းၸိုဝ်ႈဢၢႆႈၼႆယဝ်ႉ ႁဝ်းဝႃႈသထေး သထေး ၸိူဝ်းၽူႈလႆႈၵတ်းဢေးယဵၼ်ၸႂ်ၵေႃႈ တႃမိူဝ်းၼႃႈ ယႃႇယဝ်ႉ လၢၼ်ၵဝ်ၼႆႉ ပဵၼ်လုၵ်ႈၸၢင်ႉတႄႉ လုၵ်ႈသတ်းတႄႉ ဝႃႈၼႆလႄႈ ၸွင်ႇယုမ်ႇမိူဝ်ႈလွၼ်ႉႁႂ်ႈႁဵၼ်းၼၼ်ႉၼႃႇ မႂ်းထၢမ်ဝႃႈ မၼ်းတိုၵ်ႉၶိတ်ႉထၢတ်ႈဝႆႉဝႃႈ ပေႃးပဵၼ်ဢူးပဵၼ်ၽႂ် မၼ်းယဵၼ်ၵႂႃႇတႄႉၼႆလူး ဝႃႈၵႃႈပဵၼ် မၼ်းတိုၵ်ႉယဵၼ်ပွၵ်ႈလူး ဝႃႈဢၢႆႈလုၵ်ႈၸၢင်ႉယဵၼ်ၵႂႃႇမႃး ယႂ်ႇမႃး ပေႃးယႂ်ႇမႃး ယႂ်ႇမႃးၵေႃႈ မႄႈၶဝ်ၽွမ်ႉမၼ်းသႂ်ႇၸိုဝ်ႈဝႃႈ ၶဝ်ဝႃႈ ၶတ်ႉထိၵသမ်ႇၽႃႇရဝႃႈ ၸိုဝ်ႈမၼ်း ၶတ်ႉထိၵသမ်ႇၽႃႇရဝႃႈ။ ယႂ်ႇယဝ်ႉ ၵမ်းၼႆႉ ယႂ်ႇမႃး 2 ၶူပ်ႇ 3 ပီ 4 ၶူပ်ႇ 5 ပီ 6 ၶူပ်ႇ 7 ပီ 8 ၶူပ်ႇ 9 ပီ 11 12 မေႃတေႃႇမၢၵ်ႇၶၢင်မၢၵ်ႇၼိမ်း ပေႃးၵႂႃႇႁဵတ်းၵေႃႉပိူၼ်ႈ ပိူၼ်ႈဝႃႈၵမ်းၼႆႉ ယႂ်ႇမႃးတေႃႇၸွမ်းႁဝ်းဝႃႈ ဢၢႆႈဢမ်ႇလႆႈလွင်ႈ ဢၢႆႈဢမ်ႇလႆႈတႃဝႃႈ ဢၢႆႈမီးဢုမ်ႇၸၵ်းပေႃႈဝႃႈ ႁဵတ်းတေႃႇႁဵဝ်ႇပဵၼ်သထေးႁိုဝ်ဝႃႈ မႄႈမႃးၼွၼ်းဝူၺ်ႇၼႃႇဝႃႈ ၼွၼ်းၵႃႈၵူႈတီႈဝႃႈ ႁူႉမႃးၼႆႉ မေႃလုၵ်ႈပႃႇၶီႈပႃႇယဵဝ်ႈလူင် မႂ်းယႃႇမႃးႁဵတ်းၵေႃႉႁဝ်းၼႆဝႃႈ။ ပိူၼ်ႈဝႃႈမႃးၼႃႇ ၵမ်းၼႆႉ မၼ်းၵေႃႈဢမ်ႇၸႂ်ႈ မၼ်းၵေႃႈဢမ်ႇၵႆၵေႃႉပိူၼ်ႈ ဢမ်ႇၵႆၵေႃႉပိူၼ်ႈၼႆႉ ၵမ်းၼႆႉ မၼ်းၵေႃႈဝႃႈ ဢူႈၵေႃႉၼႆႉ မီးတႄႉ ၼႆႉမၼ်းဝူၼ်ႉၼႂ်းၸႂ်ၵေႃႈ ပဵၼ်ဝႃႈ မႆႈတၵ်ႉသဵင် သမ်ႉထိုင်မႃး ဢသၢၵ်ႈ 15 16 17 18 ပဵၼ်ဝႃႈ သမ်ႉၵႂႃႇဢုပ်ႇသၢဝ်ဢႃႈ လုၵ်ႈယိင်းပိူၼ်ႈတႄႉၵျိူၵ်ႈ ပေႃႈမႄႈပိူၼ်ႈသမ်ႉလိူၵ်ႈ သမ်ႉမႃး မၼ်းမီးဢူႈယႂ်ႇဢဝ် ယႂ်ႇဢဝ်ၼႆဝႃႈ လုၵ်ႈယိင်းပိူၼ်ႈမွင်းငဝ် သွင်ႇသွင်ႇသႅင်ႇသႅင်ႇ ပေႃးၵႂႃႇဢုပ်ႇၶဝ်ၼႆၵေႃႈ ပိူၼ်ႈပၢႆႈၼွၼ်း ပၢႆႈၼွၼ်း မႄႈယိင်း လုၵ်ႈယိင်းပိူၼ်ႈၶႂ်ႈၼွၼ်း ဢူႈၶဝ်မၢၵ်ႇတႃၵႆႉတၢႆ ၵႃႇလႃႉလူင် မိုၼ်းသႂ်ႇ မိုၼ်းသႂ်ႇ လုၵ်ႈယိင်းပိူၼ်ႈတႃႇၸႂ်ယႂ်ႇ တႃႇၵႂႃႇဢုပ်ႇၶႂ်ႈၵဝ်း မၼ်းၸဝ်ႈလဝ်ႈၼႃႇ ႁၢင်ႈလီၼႃႇလူးၼေႃႈ လုၵ်ႈယိင်းပိူၼ်ႈပၢႆႈၼွၼ်း ပၢႆႈၼွၼ်း မႃးပွၵ်ႈ ပေႃးၸဵင်ၸဝ်ႈၶဝ်ႈႁိူၼ်း ၶဝ်ႈႁူၵ်းၵိူၼ်ႇမိူဝ်းဝႃႈၼႆၵွင် ၵိၼ်ၶဝ်ႈၵေႃႈဢမ်ႇတၼ်းယဝ်ႉ ႁိူဝ်ႈမႃးၼႆ ၼွၼ်းၼႆ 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 ႁိုဝ်ဝႃႈ ဢၢႆႈဢမ်ႇႁူႉၸၵ်းပေႃႈ ဢၢႆႈဢမ်ႇႁူႉၸၵ်းဢူႈ ပေႃးသူၶၢမ်ႇမၼ်းလႆႈမႃးႁူႉလႄႈဝႃႈ ပတ်ႉ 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 ႁႃလဵၼ်ႈႁၢင်ႈလဵၼ်ႈသၢဝ် ၵေႃႈလႄႈၵေႃႈတိုၼ်းဢွၵ်ႇ ပိူၼ်ႈပႆႇႁတ်းလၢတ်ႈထိုင်မၼ်းလူး မႂ်း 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 ၵမ်းၼႆႉ ႁိုဝ်ၵေႃႈႁိုဝ်ၼႆဢႃႈ ၵႂႃႇၺႃးမႄႈယိင်းၵေႃႈ ၼၼ်ႉ ဢီႈဝႃႈ ၼၢင်းလွပ်ႈလႅပ်ႈဢႃႈ ၼႃႈ ၼၢင်းလွပ်ႈလႅပ်ႈဝႆႉ ၵမ်းၼႆႉ ၵူႈမဵဝ်းၸႂ်ႉၼွၼ်းဢႃႈ ဢၢႆႈၵေႃႈ ပတ်ႉၶိုၼ်ႈမိူဝ်းလဵၼ်ႈၼႆ ၵမ်းၼႆႉ ဢၼ်ၼႆႉ ႁတ်ႉတိၵသမ်ႇၽႃႇရၼၼ်ႉ ပတ်ႉၶိုၼ်ႈမိူဝ်းလဵၼ်ႈၼႃႈ မၼ်းတေၵူမ်ႈ ၽီၽႆးၵူမ်ႈၸဝ်ႈ တွၵ်ႇတိၵ်းတွၵ်ႇတႅၵ်ႇဝႆႉ လွပ်ႈလႅပ်ႈဝႆႉ ၵူႈမဵဝ်းၶဝ်တေၼွၼ်းဢႃႈ မၼ်းပႂ်ႉတီႈၵွမ်ႇၸႂ်ၵေႃႈ မၼ်းၵူမ်ႈၽႆးပႆႇယဝ်ႉ ဢၢႆႈၵေႃႈ ၶဝ်ႈႁိူၼ်းမိူဝ်းၵမ်းလဵဝ် ဢုပ်ႇသၢမ်တႄႉလႄႈ ဢုပ်ႇပွၵ်ႈလူး ၼွၼ်းဢႃႈၼေႃႈ ဢေႃႈ ပႆႇၼွၼ်းၶႃႈ ယူႇၼႃႈၽိုၼ်းတႃၽႆးလႄႈ ၵူမ်ႈၽိုၼ်းၵူမ်ႈၽႆးဝႆႉ ဢၢင်ႈၼွၼ်းၶႃႈဢေႃႈ။ ပေႃႈမႄႈတႄႉ ၼွၼ်းၸဵမ်ၵႆႈယဝ်ႉၶႃႈယဝ်ႉ။ ယဝ်ႉၼေႃႈ ၵေႃႈပဵၼ်ၸဵဝ်းၼွၼ်းၼႃႇ။ ၸဵဝ်းၼွၼ်း ၸႅင်ႈၸႂ်ၶႃႈ ပၼ်တေႃႇၼႃႈပီႈယဝ်ႉဝႃႈ။ ယဝ်ႉလႄႈ ပၼ်တေႃႇၼႃႈပီႈလႄႈ တေႃႇၼႃႈပီႈၼူၵ်ႉၶီႈၸႂ်ႈ။ ၼူၵ်ႉတႄႉ ၼူၵ်ႉၶႃႈ ပႆၵႂႃႇၶႃႈ တႄႉၵူၼ်းလႃႈ သီႇၶႅတ်ႉ တိုၼ်းပႅတ်ႈ ပီႈဢဝ်ၶဝ် ပၼ်ဢဝ်ဝႃႈ ၶႂ်ႈလႆႈၵၼ်ၼၼ်ႉၵေႃႈလႆႈဢႃႈ။ ပီႈဢဝ်ၶဝ်ၼႆႉ မၼ်းပဵၼ်လုၵ်ႈၽႂ်ဝႃႈ ပဵၼ်လုၵ်ႈၵေႃႉလႂ် ဢမ်ႇႁၼ်ပေႃႈ ဢမ်ႇႁၼ်ဢူႈဝႃႈ။ ပေႃႈမႄႈဢဝ်ၶႅၼ်ဝႆႉၶႃႈၼႆႉ ယူႇလႆႈဝႃႈ ဢမ်ႇပၼ်ဢုပ်ႇ ဢမ်ႇပၼ်ၵဝ်း ႁဝ်းၶႃႈတႄႉ ၵဵဝ်ႇဝႆႉၵဵဝ်ႇ ၶႂ်ႈဢဝ်သဝ်းဢၼ်လိူဝ် လိူဝ်ႁႃပီႈၵူၺ်းဢႃႈ။ ၵူၺ်းဢူႈမႄႈဢဝ်သမ်ႉ ဢမ်ႇပၼ်ဢဝ်ဢႃႈ။ ဢႃးလူဝ်း ဝႃႈၼၼ်တႄႉႁႃႉ ဝႃႈၼၼ်တႄႉၶႃႈဢေႃႈ။ ပီႈဢမ်ႇမီးပေႃႈၶႃႈ ပီႈဢမ်ႇမီးဢူႈၶႃႈဝႃႈ။ ဢၼ်ၵျွင်းဢူႈပဵၼ်ၽႂ်ဢမ်ႇႁူႉၶႃႈဝႃႈ။ ဢၼ်ၼႆႉႁဝ်းၶႃႈတေလၢတ်ႈၸိုဝ်ႈဢေႃႈ။ ၸူဝ်ႈမႃးၸိုဝ်ႈၼၢင်းႁၢင်ႈၼႆႉဢႃႈ ႁဝ်းၶႃႈၼၢင်းၼပ်ႉလႅပ်ႈ ယႃႇတေ မၼ်းဢဝ်ၸႂ်လမ်ၼႃႇၵမ်းၼႆႉ တီႈၼၢင်းၼပ်ႉလႅပ်ႈၼၼ်ႉတႄႉ ၽိတ်းၸႂ် မႃးတၢၼ်ႇပဵၼ်မႄႈၵေႃႉဢႃႈ။ ဢလူဝ်း ဢၢႆႈၵျွင်းဝႃႈ ၵဝ်ၵႂႃႇႁႃလႄႇသၢဝ် ပိူၼ်ႈပေႃးဢုပ်ႇပႅတ်ႈဢဝ်ၵဝ်လႄႈ ပိူၼ်ႈပေႃးဢုပ်ႇၸိူၵ်ႈ ပိူၼ်ႈလိူၵ်ႈပႅတ်ႈၵဝ် ပၢႆႈပႅတ်ႈၵဝ် ပိူၼ်ႈလိူၵ်ႈၵဝ်ၼႆ။ ဢၢႆႈၵျွင်းဝႃႈ ပိူၼ်ႈဝႃႈ ၵဝ်ဢမ်ႇမီးဢူႈၼၼ်ႉ တႄႉတႄႉႁွႆး။ ၵဝ်တိုၼ်းဝႃႈၼႃႇ ၵဝ်ဢုပ်ႇမႄႈႁၢင်ႈၵေႃႈ မႃးႁႅမ်မႃးၼႃႇ ဢုပ်ႇသၢဝ်သမ်ႉမႃးႁူဝ်ၶႆႈဝႃႈ ၵဝ်ဢုပ်ႇမႄႈမႃး သမ်ႉမႃးလူင်းမႆႈၶမ်ဝႃႈ ၵဝ်တႄႉ ပိူၼ်ႈပေႃးယူႇၸမ်ၵဝ် ပၢႆႈပႅတ်ႈတႄႉတႄႉ ပေႃးၵဝ်ဢုပ်ႇၼႂ်းၵၢတ်ႇၼႂ်းပွႆး ပိူၼ်ႈသမ်ႉမႃးႁၵ်ႉၵဝ် ပဵင်းၵဝ် ပေႃးမႃးႁႃႁိူၼ်းပိူၼ်ႈ ႁႂ်ႈမႃးလႅၼ်ႈပၢႆႈတႄႉတႄႉၼႆ။ ဢၵျွင်းဢူႈမႄႈပိူၼ်ႈ သင်ႇသွၼ်သူင်ႇမႃး ပိူၼ်ႈသီးဝႆႉ ႁႄႉဝႆႉ ၶႄဝႆႉႁွႆး။ ပေႃးပဵၼ်ၼႆတႄႉ ပေႃးဢမ်ႇႁၼ်ဢူႈႁႄႉတႄႉ ပႆႇပဵၼ်ဢေႈ ပႆႇပဵၼ်ဢေႈ ဝႃႈၼႆၵေႃႈ မၼ်းဝႃႈမႃးႁႃမႄႈၵေႃႈ မႃးၶႃႈ မႄႈ ယင်းမႄႈ ဝႆႉၵႃႈၶႃႈလုၵ်ႈၸၢႆးထၢမ်မႄႈ ၸွမ်းၼင်ႇလွင်ႈတၢင်း ၶႃႈလုၵ်ႈၸၢႆး ပေႃးပဵၼ်ၵူၼ်းမႃးၼႆ ဢူႈၶႃႈပဵၼ်ၵေႃႉလႂ်မႄႈဢိူၺ်း။ ဢူႈၶႃႈၼႆႉ မၼ်းပဵၼ်ၽႂ်မႄႈ။ မႄႈဢဝ်လႃႈ တီႈၸိုဝ်ႈဢူႈၶႃႈၼႆႉ ၸိုဝ်ႈၵၼ်ၼႆႉ ၶိင်းသင် ဢၢႆႈသင် ဢီႈသင် မဵဝ်းသင် ပဵၼ်မဵဝ်းၵူၼ်းၸိူင်ႉႁိုဝ် ပဵၼ်မဵဝ်းတိရိတ်ႉသၢၼ်ႇတူဝ်ၸိူင်ႉႁိုဝ် ပေႃးၼၼ်ႉ ပဵၼ်မဵဝ်းသင် မႄႈဢဝ်သၢင်ႈပၼ်ၶႃႈလုၵ်ႈၸၢႆးၶႃႈလူး မႄႈဢိူၺ်း။ ၸၢႆးဢိူၺ်း မႄႈဝႃႈ ၵဝ်မႄႈတႄႉ ဢမ်ႇထႃႈလၢတ်ႈမႂ်းယဝ်ႉ။ ဢၼ်တႃႇႁူႉၸၵ်းဢူႈမႂ်း ႁၼ်ၼႃႈဢူႈမႂ်းၼႆႉ ႁၼ်ႁူႉၸၵ်း သၽႃႇဝဢူႈမႂ်းၼႆႉတႄႉ ပဵင်းႁႂ်ႈသြႃႇလူင်ပုင်ႇၼႃးထဝ်ႈ ဢမ်ႇမီးၽႂ်မႄႈ။ ၵူၼ်းတင်းမိူင်း ၽွမ်ႉႁၼ်ၼႃႈဢူႈမႂ်းႁေၵေႃႈ ၵူၼ်းတင်းမိူင်း ၽွမ်ႉယိင်းၶၢဝ်ႇဢူႈမႂ်းႁေၵေႃႈ ၵႃႈပဵၼ်ၼွၵ်ႈႁိူၼ်းၼႂ်းႁိူၼ်း ၼွၵ်ႈဝၢၼ်ႈၼႂ်းဝၢၼ်ႈ ၼွၵ်ႈဝဵင်းၼႂ်းဝဵင်း ၽႂ်ဢမ်ႇႁူႉ။ ဢမူႉ လွင်ႈတၢင်းဢူႈမႂ်းမႃး မႃးၼၼ်ႉတႄႉ မီးၼၼ်ႉတႄႉ မီးသြႃႇပုင်ႇၼႃးထဝ်ႈလူင်ၵၢင်ဝဵင်းဝႆႉ။ မႄႈဝႃႈ မိူဝ်ႈၽုၵ်ႈၸဝ်ႉ ဢမ်ႇလႃႈမိူဝ်းထၢမ်တူၺ်းလႄႈ မႂ်းၶႂ်ႈႁူႉၵေႃႈ ဢေႃႈ ပေႃးဝႃႈၼၼ်ၶႃႈ ၸူဝ်ႈမႃး မႄႈဢိူၺ်း ပွင်ႇမိူင်းႁႃလႅင်းဢႃႈ မၼ်းပွင်ႇမိူင်းလဵဝ်။ သြႃႇပုၼ်ႇၼႃးထဝ်ႈလူင်ၵေႃႈ တိုၵ်ႉၼွၼ်းယူႇၼႂ်းၽႃႈ ၵေႃႈႁူဝ်ပႅၼ်ႇ မူၼ်ႈသွၼ်ဝၼ်း။ ဢေး ပူႇ ဢေး ပူႇဢႃႈ။ ပႆႇလုၵ်ႉဢႃႈ။ ႁႃး။ ပႆႇလုၵ်ႉဢႃႈ။ လုၵ်ႉဝႆႉဢႃႈ ၸဝ်ႈၼႃႇ။ ၶႃႈလၢၼ်ၶႂ်ႈထၢမ်ဢေႃႈ။ လုၵ်ႈၽႂ်ၼႆႉဢႃႈ။ လုၵ်ႈၼၢင်းၵၼ်ႇထဝတ်ႉတီႇၶႃႈဢေႃႈ၊ ၼၢင်းသီႇလၵၼ်ႇထဝတ်ႉတီႇၶႃႈဢေႃႈ။ ဢေႃႈ လုၵ်ႈၸၢႆးလူင်ႁႃႉ။ ၸႂ်ႈဢေႃႈ။ ဢူႈမႂ်းမႃးဢႆႈပွၵ်ႈၼေႃႈ။ မႃးၶႃႈ ပဵၼ်ၽႂ်ၶႃႈ။ ပဵၼ်ၸၢင်ႉဢိူဝ်ႈ ဢူႈမႂ်း။ ဢေႃႈ ၸဝ်ႈမႄႈၶႃႈလႄႈ တင်းၸၢင်ႉၶႃႈ ၼွၼ်းလူၺ်ႈၵၼ်လႄႈၶႃႈၼၼ်ႉ။ ပေႃးမႃးတူၺ်းလႆႈ တူဝ်ၸၢင်ႉလႄႈ မႄႈၵဝ်ၶႃႈၼႆႉ ၵႂႃႇၵၼ်တႃႇၼႃႈႁေးလႄႈ ၼွၼ်းလူၺ်ႈၵၼ်ၶႃႈလႃႈပူႇ။ ဢူႈမႂ်း ပဵၼ်ၸၢင်ႉၵူၼ်းငႃးလႅင်ဢိူဝ်ႈ။ မႃးယႃႉသူၼ်မႄႈႁူဝ်လႄႈ မႃးယဵဝ်ႈႁႂ်ႈ သူၼ်ၵူၺ်ႈသူၼ်ဢွႆႈမၼ်း။ မႄႈႁူဝ်ၵိၼ် လိူၵ်ႈယွႆႈတူၺ်းတီႈ ၵိၼ်ၸပ်းၶီႈၸပ်းယဵဝ်ႈလႄႈ မႃးတႄႇပဵၼ်မႂ်းၼႆမႃးၵေႃႈ။ ဢေႃႈ မၢၼ်ႇႁိုဝ်ပူႇ။ မၢၼ်ႇဢိူဝ်ႈ။ ၵူၺ်းၵႃႈ ဢူႈၶႃႈ လွင်ႈမီးယူႇမိူဝ်ႈလဵဝ်။ မီးဢိူဝ်ႈ။ မီးၵႃႈလႂ်ပုၼ်ႉၶႃႈ။ မီးၼႂ်းမိူင်းႁဝ်းၼႆႉၶႃႈ မီးၼႂ်းဝၢၼ်ႈႁဝ်းၶႃႈ။ ဢိူဝ်ႈ ၵႆဢိူဝ်ႈ။ ပေႃးပႆၼႆ မွၵ်ႈလၢႆဝၼ်းၶႃႈပူႇ။ မၼ်းဝႃႈလၢႆဝၼ်းၵႂႃႇ လၼ်ႇၵၼ်ႇတႄႉတႄႉ တႄႉတီႈၵွၼ်ႇဢိူဝ်ႈ။ ဢေႃႈ လၼ်ႇၵၼ်ႇယင်းဢမ်ႇလီၵွၼ်ႇဢိူဝ်ႈ။ ဢေႃႈ ပဵၼ်ၸၢင်ႉၶႃႈၼေႃႈ။ ၸၢင်ႉဢိူဝ်ႈ ၸၢင်ႉၽိူၵ်ႇလူင် ၼပ်ႉတူဝ်မႃးမိူင်းၵူၼ်း မႃးတႄႇမိူဝ်ႈလိူၼ် 11 မူၼ်းပီၼၼ်ႉၼႆႉ ဢမ်ႇႁၼ်ပွၵ်ႈယဝ်ႉ။ ဢေႃႈ ပေႃးၼႆ ၶႃႈလၢၼ်ၸၢႆးယၢၼ်းၵႂႃႇ ၶႂ်ႈလႆႈဢဝ်ၽႂ်ဢေႃႈပူႇ။ ဢိူဝ်ႈ ပေႃးပဵၼ်လုၵ်ႈပဵၼ်လၢင်းလႄႈ လႆႈၵႂႃႇ တပႄးမီး 500 ဢိူဝ်ႈ။ ဢၢႆႈဢိူၺ်း ဢူႈမႂ်း တွင်ႇပူႇသြႃႇလၢတ်ႈႁိုဝ်။ လၢတ်ႈယဝ်ႉ လၢတ်ႈယဝ်ႉ ပေႃႈၶႃႈၸဝ်ႈၼႆႉ ဢၵျေႃးပဵၼ်ၸၢင်းမင်ႇၵလႃႇ သင်ၼႆ ပႃႇတေႇႁွႆႈတူၼ်းလွႆႁွႆး ၵမ်းၼႆႉၵႂႃႇ ၵမ်းၼႆႉၵႂႃႇ ၸိူဝ်းၶဝ်ပဵၼ်ဢူႈၼၢင်းသၢဝ် ပဵၼ်ဢူႈၼၢင်းမႄႈႁၢင်ႈ ပဵၼ်ဢူႈၼၢင်းမၢႆႈ ပေႃးၶဝ်ပႆငၢမ်းငၢမ်းၵေႃႈ တေမိူဝ်းဢူႈၵဝ်မႃးတမ်မႃးတႅင်းဢိၵ်ႇ မႃးသွႆသဵင်ႈသဵင်ႈၵွၼ်ႇ။ ၼမ်ႉႁွမ်မႄႈၵေႃႈၼႆႉ မႄႈၵေႃႈမီးဢူႈၼႆႉၵေႃႈ လႆႈမိူဝ်းဢူႈ ၸပ်းမၼ်းၵုမ်ၶဝ်ၵွၼ်ႇၵႃႈ။ ၶႃႈလႆႈၵႂႃႇၸွမ်းၶႆႈ မႄႈၶႃႈလႆႈၸွမ်းၶႆႈ ၶႅၼ်းတေႃႈ မႄႈပၼ်ၶႂၢင်ႉၶႃႈ လုၵ်ႈၸၢႆးၵမ်းၶႃႈ ၶႃႈလႆႈၸွမ်းၶႆႈဢူႈၶႃႈ။ ဢိူဝ်ႈ ယႃႇပေဝႆႉတေႃးသၸၢႆးဢိူဝ်ႈမႄႈ ယႃႇပေဝႆႉတေႃးသၶမ်းၸၢႆးဢိူဝ်ႈ ၶမ်းလုၵ်ႈၸၢင်ႉတူဝ်ပၢႆးၼႆႉ မင်ႇၵလႃႇ ႁႃႈမင်ႇၵလႃႇၽိဝ်ဢိူဝ်ႈ။ လုၵ်ႈၸၢႆးၵဝ်ၵႂႃႇၶႂ်ႈႁၼ်ပေႃႈၽြႃးလႃႇဢူႈမႂ်းၼႆႉၵေႃႈ ယႃႇပေမႃးတႅင်းၵူၼ်းမိူင်း ပိူၼ်ႈႁဵတ်းလိူင်ႈၵေႃႈ မီးဝုတ်ႉဝိပႃႇၵၸၢႆးဢိူဝ်ႈ ယႃႇပေတေႃးသႁဵတ်းႁူဝ်လႄႈမႄႈ ၶႂ်ႈၵႂႃႇၵေႃႈၵႂႃႇ ၵဝ်မႄႈဢမ်ႇဝႃႈသင်ၼႃႇ လုၵ်ႈဢိူဝ်ႈ ၵႂႃႇၵေႃႈၵႂႃႇ ဢိူဝ်ႈ ဢိူဝ်ႈ ဝႃႈၼႆသေယဝ်ႉလႄႈ ၵမ်းၼႆႉ မႄႈၶဝ်ၵေႃႈ ႁဵတ်းပၼ်ၶဝ်ႈမုၼ်းၵွၼ်ႈႁေ ပဵၼ်မႄႈၶဝ် ပိင်ႇၺႃႇသမ်ႉလီဝႆႉၵေႃႈ ၶဝ်ႈမုၼ်းၼိုင်ႈၵွၼ်ႈ ပေႃးၵိၼ်လႆႈၵုမ်ႇ 7 ဝၼ်းဝႃႈ ၵိၼ်ၵွၼ်ႈလဵဝ်ဝႆႉ ဢိမ်ႇတႃႇ 7 ဝၼ်း 7 ဝၼ်းဢႃႈ ၶၢဝ်းတၢင်းသမ်ႉၵႆၼႃႇ မီး 7 ပီလူး မၼ်းငၢႆႈလႃႈ ပေႃးႁဵတ်းပၼ်ၶဝ်ႈမုၼ်းၸႃႉၵျႃႉ မၼ်းတူၵ်းသႂ်ႇပၼ်ထူင်ၸႂ်မၼ်း ၶႂၢင်ႉပူႇၶဝ် ၼၢႆးၶဝ်ၼၼ်ႉ ပူႇၵဵပ်းၼၢႆးၵဵပ်းၼၼ်ႉၼႃႇၼေႃႈ။ ဢေႃႈ ၶဝ်ယၢၼ်ၼႃႇ ၶႂၢင်ႉပူႇဢဝ်ၼၢႆးဢဝ် တေၵႂႃႇႁႃပေႃႈဢဝ်ၵွၼ်ႇၶႃႈ။ ဢိူဝ်ႈ ၽႅဝ်တီႈလႂ်ယဝ်ႉဢေႈ။ ၽႅဝ်ၶႃႈဢေႃႈ။ ပေႃႈမႂ်းၼႆႉ ပဵၼ်ၸၢင်ႉၽိူၵ်ႇဝႃႈၼႆဢေႃႈ။ ဢေႃႈ ၼႆၶႃႈယဝ်ႉ။ လၢၼ်ၸၢႆးဢိူၺ်း လၢၼ်ၸၢႆးဢိူၺ်း ၼၢႆးဢမ်ႇၶႂ်ႈပၼ်ၵႂႃႇ ၵွပ်ႈပိူဝ်ႈတၢင်းထိူၼ်ႇၼႆႉ ၵႆၼႃႇ မၼ်းမီးၵူၼ်း ဢမ်ႇထပ်းၵႂႃႇယဝ်ႉ လုၵ်ႈငႃး လၢၼ်ၸၢႆးဢွၼ်ႇၶမ်းၼႆႉဢိူဝ်ႈ ဢမ်ႇထပ်းၵႂႃႇယဝ်ႉ လၢၼ်ၸၢႆးဢွၼ်ႇၶမ်းလၢၼ်ဢိူဝ်ႈ ၵွပ်ႈပိူဝ်ႈၵူၼ်း လၢၼ်ၸၢႆးၵႂႃႇတူၵ်းၽၢၼ်လေႃႈလေႃႈ ၵႂႃႇၶႂ်ႈပေႃႈဝႆႉၵေႃႈ တိုၼ်းမီးမၼ်းၵႂႃႇ ၵႂႃႇယဝ်ႉ လၢၼ်ၸၢႆးဢိူၺ်း လုၵ်ႈမႄႈထဝ်ႈဢိူၺ်း လၢၼ်မႄႈထဝ်ႈဢိူၺ်း လုၵ်ႈမႄႈၸဝ်ႈဢိူၺ်း လူဝ်ႇၵႂႃႇယဝ်ႉ လူဝ်ႇၵႂႃႇယဝ်ႉ လၢၼ်ဢိူၺ်း။ ဢေႃႈ ၵႂႃႇၼၢႆးဢိူၺ်း ၼၢႆး လၢၼ်ၸၢႆးတေယင်းၵႂႃႇ။ ဢေႃႈ မႄႈဢိူၺ်း ၶႃႈၵႂႃႇၶႃႈၼႃႈ။ ဢိူဝ်ႈ ၵႂႃႇလႄႈမႄႈ ၵႂႃႇလႄႈမႄႈ လုၵ်ႈၶႃႈဢမ်ႇၸႂ်ႈငႄႈ ဢိူဝ်ႈ ၵႂႃႇၵေႃႈၸဵဝ်းမႃးၼႃႈ လုၵ်ႈၵဝ်ၼႃႈ ဝႃႈၼႆ ႁဵတ်းႁႂ်ႈယွၼ်းၼႃႈၶႂၢႆး ဢွၵ်ႇဝဵင်းၵႂႃႇတႄႉ ၵမ်းၼႆႉ ပႃးထူင်ၶဝ်ႈမုၼ်းႁႂ်ႈ ႁွႆႈထူင်ႁႂ်ႈငၢမ်းငၢမ်း ဢဝ်ထူင်ႁွႆႈၶေႃး သီႇထူင် ႁွႆႈသီႇၽၢႆႇ တၢင်းၼႃႈတၢင်းလင် တၢင်းသၢႆႉတၢင်းၶႂႃ ႁွႆႈၵႂႃႇ သင်ႇမႄႈႁၢင်ႈမႄႈသၢဝ်ႁွႆႈဢေႃႈ။ ၵႂႃႇယဝ်ႉ ၵႂႃႇယဝ်ႉ တူဝ်ၵူမ်ႈၼၢင်းလဝ်ႈ သဝ်းၵႂႃႇသဝ်း တႃႇဝႃႈတေႁဵဝ်ႈပဝ်ႇၵဵင်ႇမႂ်ႇ တႃသႂ်ၵွၼ်း ၵွၼ်းမွၼ်းၼၢင်းၵၢင်ၶၢဝ် ပဵၼ်သၢဝ်ႁၢင်ႈၵူပ်းလိုၼ်းမၢႆဢွၼ်ႇ ၵွႆးၵႃႈ ပီႈၵႂႃႇၵွၼ်ႇၼႃႈ ပီႈၵႂႃႇၵွၼ်ႇ ပီႈၵႂႃႇၶႂ်ႈပေႃႇၽႃႈၶႅၼ်ၸဝ်ႈ ငူင်းယွၼ်ႇဝၢႆးလႄႈ ပီႈတေမႃးယဝ်ႉ။ ဝႃႈၵႃႈမွၵ်ႇသႅင်ဢႃႈ ပွမ်ဢိူဝ်ႈ ၽီၽုၵ်ႇၵႂႃႇၸွမ်း မူၺ်ယွၼ်ႇမႃး မူၺ်ယွၼ်ႇႁႃႉ မူၺ်ယွၼ်ႇပၢႆႉ ၵွင်ႈၵေႃႈမိူဝ်းၸူးတၢင်းလင်ဢိူဝ်ႈ။ ဢၼ်ဝႃႈပေႃႈၸုမ်ႇပၼ်ဢဝ် မႄႈၸုမ်ႇပၼ်ၵဝ် ႁဝ်းဢႃႈ ၸႂ်တေၽိတ်းသင်လႃႇလႃႇ ဢမ်ႇပဵၼ်သင်ဝႃႈၼႆ တေၶိုၼ်းၶွပ်ႈၵၼ်ၵႃႈ ပေႃႈႁဝ်းလႄႈပေႃႈသူ ပတ်ႉၵၼ်ႁႂ်ႈပေႃးႁူႉၵၼ်ၼႃႇ။ ဢေႃႈ ပဵၼ်ၼၢင်းႁူႉၵၼ်ၵႂႃႇ ၵမ်းၼႆႉ ပေႃႈႁဝ်းလႄႈပေႃႈသူ မၼ်းမိူၼ်ၵၼ်တူၺ်းၵႂႃႇ။ ၵူၼ်းမိူင်းၶႂ်ႈၵူဝ် ဢလူဝ်ႇ ပေႃးၵဝ်ၸၢင်ႈမႃးယဵပ်ႇၵူႈႁဝ်းတၢႆၸိူဝ်းၼႃႇ။ ႁိူၺ်း ၼၼ်ႉ ဢေႃႈ တိုၼ်းမီးလႃႈ လုၵ်ႈတဵၼ်းၼႃႈႁိူၼ်းၼႆႉ လုၵ်ႈၵႃႈယဝ်ႉမူႇ။ ၵႃႈႁိုဝ် ၵႃႈႁိုဝ် ၵႃႈဢမ်ႇပဵၼ်ၶႃႈ။ ဢီႈၼႃႈႁဝ်းၵေႃႈ ၶႂ်ႈတဵၵ်းၶႂ်ႈတင်ႈယဝ်ႉသေ လုၵ်ႈၵႃႈၶႂ်ႈယဝ်ႉဢႃႈ။ ဢေႃႈ ၵႃႈႁိုဝ် ၵႃႈႁိုဝ် ပိူၼ်ႈၵူဝ်လႄႈ ပိူၼ်ႈၶႂ်ႈပၼ်ၵႃႈထမ်ႇ ယိင်းၶဝ်ၸွမ်းပၼ်ၵေႃႈ မၼ်းမဝ်သွင်ႇယဝ်ႉ ၶဝ်ၶႂ်ႈဝႆႉဝႃႈ မဝ်။ ၼွင်ႉဢိူၺ်း သၢႆသႅင်တြႃးယိင်း ဢပျႃးၶပ်ႉၼႄ ၽႄပၼ်ၵႂၢမ်းၵႂၢင်ႈ ၶျွင်းလွင်ႈတြႃးသွၼ်ၵႂႃႇ။ ၵမ်းၼႆႉ သမ်ႉတေလႆႈဝိၼ်ဝၢႆႇၵႃႇယ ၸၢပ်ႈပိုၼ်ႉၸေးၵၢင်ႇ ၸမ်ႇပႃႇဝဵင်းၶမ်းယဝ်ႉ။ ၵူၺ်းၵႃႈ လႃႇထႃႇၼ ၸိင်ႇၸိုင်ႈမိူင်းၸဝ်ႈ ၸမ်ႇပႃႇဝဵင်းသလႃးၼၼ်ႉ သႂ်ႇဢဝ်ၵႂၢမ်းတၢင်းၼႆႉ ၼႄပၼ်လွႆးလွႆး ပၢၵ်ႇဢသၵႃႇၶႆႈထႅင်ႈ ပႆႇပၼ်မိူၼ်ႁၢႆ ပႆႇပၼ်ႁိူဝ်ႈမၼ်းႁိူဝ်ႈႁၢႆႁႅင်ႈ။ ယႃႇႁႃႉ မၼ်းၼၼ်ႉ ၼၢင်းပီႈလူင်မႃး ၽႃႈတူဝ်ၵဝ်ႇၵၢင်ၸႂ်ဝႃႈ မႂ်းၼၢင်းမိူင်းသွႆးပၢၼ်ၸိုင်လႄႈ ဢုတုမတၼီႇ ၼႃႈၼႆႉ ၵွပ်ႈပိူဝ်ႈတီႈဝႃႈ ၼၢင်းယွတ်ႈၽႃႉ သူၸုမ်မိူင်းၸဝ်ႈသႅင်သီႇလူင်ၽၢႆး မႃးယႃႇၸႃႇဝူင်းၵႅၼ်ႇၸဝ်ႈ ၸမ်ႇပႃႇဝဵင်းလႃးၼႆႉ ၼၢင်းလီမီးၽႅၼ်ဝၼ်းၼႂ်းယဝ်ႉ ၼႃႈတႃၶီသုတ်းၼႃႈမူင်း ၶိင်ႇဢႃႇၶိုၼ်းမႃး မွၵ်ႇၶၢတ်ႇယဝ်ႉ။ ၵမ်းၼႆႉ ဢၼ်ပဵၼ်ၼၢင်းမီးၽႅၼ် မႁႃႇတေႇဝီႇ ၶုၼ်ႁေႃၶမ်း မိူင်းၸမ်ႇပႃႇၼႃႇၵူဝ်ႇၼၼ်ႉ သမ်ႉၽၼ်ႁၼ်ၼႆၵမ်းၼႆႉ သမ်ႉၽၼ်လၢဝ်တူၵ်းၵႂႃႇၵူႈမၼ်းဝႃႈ။ ပေႃးဝႃႈ ၽႃႉပၢင်ႇလိူင်ႇၵႅဝ်ႈ မႅင်းလႅင်း တိုၼ်ႇသႂ်မႃး မႃးၼႆၵေႃႈ မႃးလၢတ်ႈထိုင်ၽူဝ်ႁဝ်းၶႃႈ ၽၼ်ႁၼ်လၢဝ်ၶမ်ဝႃးၼႆၵႂႃႇ။ ၽူဝ်မႃး ဢၼ်ၼၼ်ႉၼႃႇ တေပဵၼ်လုၵ်ႈပဵၼ်လၢင်းႁႃႉ ၵႂႃႇ ပေႃးတူၺ်းလႃႈၼႃႇ ဝႃႈၼႆၵေႃႈ ပေႃးလႆႈ 10 လိူၼ်မႃးတႄႉ ၵိူတ်ႇတႄႉၼႃႇ။ ပေႃးလႆႈ 10 လိူၼ် ၵိူတ်ႇဢွၵ်ႇမႃး ဢႃႈ ၵျႃႉတႄႉ ၵမ်းၼႆႉ လဝ်ႈၵေႃႈလဝ်ႈၼႃႇ ႁၢင်ႈၼႃႇ ၶႄႇၶႃႈတွၼ်းၸူး လုၵ်ႈၸဝ်ႈၶုၼ်ႁေႃၶမ်းလူင် ၼႂ်းမိူင်းၸမ်ႇပႃႇၼႃႇၵူဝ်ႇပေႇၵျီးၼၼ်ႉ တွင်ႈတၢင်ႇဝႃႈ ၼၢင်းပဵၼ်ၸမႃႇရီႇဝႃႈမၼ်း ၼၢင်းပဵၼ်ၸမႃႇရီႇၼႆႉ ႁၢင်ႈလီၼႃႇ ၼႆဝႃႈ။ ႁဝ်းထွမ်ႇၼႂ်းလိၵ်ႈၼၼ်ႉတႄႉ ယႂ်ႇမႃး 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 5 ၶူပ်ႇ 6 ပီ 7 ၶူပ်ႇ 8 ပီ 9 ၶူပ်ႇ 10 ပီ 11 ၼႃႈၶွင်မႃး 22 သီႇ ၶျူဝ်းလႅင်မႃးၸွင်ႇၼႆလူး။ ၽွင်းတၢမ်းယၢမ်းၼၼ်ႉ ၼၢင်းၼႆႉ ႁၢင်ႈလီတႄႉတႄႉဝႃႈဝႃႈ ၼပ်ႉတွၵ်ႇပိူၼ်ႈ ပဵၼ်တႃႇတေလႆႈလူလႆႈလွမ်လႆႈတႄႉ ငၢႆႈငၢႆႈ။ သမ်ႉပေႃးဢူႈၶဝ်လႆႈ သမ်ႉပေႃးသႂ်ႇတႃၶဵင်ႇၶိုၼ်း ၶမ်းလႆႈတမ်းဝႆႉသေသေ သမ်ႉပေႃးၵူဝ်လူမ်းထွင်းၶၢဝ် ဝႃႈၶၢဝ်ဢၼ်လႅင်ၵေႃႈ လႅင်ၸဝ်ႈႁွင်ႉ ပေႃးမီးငဝ်းလဝ်ႈလဝ်ႈၼႃႇၼႆလူး။ ဢႃႇသၢၵ်ႈ 13 ဢႃႇသၢၵ်ႈ 14 ပဵၼ်သူၺ်ႇသၢဝ် သၢဝ်သူၺ်ႇသီႇယွၼ်ႇ တႄႉတႄႉဝႃႈဝႃႈ ဢႃႇသၢၵ်ႈ 16 15 16။